600။ ၼႆႉ ပေႃးႁဝ်းၵူတ်းၶျိူၼ်းၼႆၵေႃႈ ပေႃးၶဝ်ႁပ်ႉၼႆၵေႃႈ ၼႃႈၶဝ်ၶိုၼ်ႈမႃးၼႆၵေႃႈ လၢတ်ႈတေႃႇႁဝ်းလႆႈၵမ်းၼိုင်ႈ။ ဢေႃႈ ၶႃႈ ၼႃႈ ၵေႃႈမၼ်း မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉၵေႃႈ ပဵၼ်ပွၵ်ႈထီႉသွင်ၶႃႈ လႆႈၽိတ်ႈမွၵ်ႇဢဝ် ၸိၼ်းသႄ ဢၼ်တီႈယၢမ်ႈမႃးပွၵ်ႈၼေႃႈၶႃႈ လႆႈမႃးပွၵ်ႈထီႉသွင်ၶႃႈ။ ပဵၼ်ၵူၼ်းၽူႈမီးၵႂၢမ်းႁူႉ ၽူႈမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈ ၼႂ်းတႆးႁဝ်း လွင်ႈၸိၼ်းသႄ လွင်ႈႁူင်ၸုၺ်ႉၶႃႈ။ ဢွၵ်ႇၵႂႃႇပွၵ်ႈၼိုင်ႈယဝ်ႉၵေႃႈ မီးၵူၼ်းၶဝ်ႈမႃးတူၺ်း 3000 ပၢႆ ၵေႃႈၶိုၼ်းမီးပီႈၼွင်ႉသိုပ်ႇသၢႆမႃး ဢၼ်ၶႂ်ႈႁူႉထႅင်ႈ မီးထႅင်ႈတင်းၼမ် ယွၼ်းႁႂ်ႈဢွၵ်ႇပၼ်ထႅင်ႈလၢႆးၵၢၼ်ၼႆလႄႈ မိူဝ်ႈၼႆႉၵေႃႈ လုင်းသြႃႇၶူးမိူင်းလီ လႆႈၽိတ်ႈမွၵ်ႇဢဝ် ၸိၼ်းသႄ ၶိုၼ်းမႃးထႅင်ႈဝၼ်းၶႃႈ မႃးႁူပ်ႉမႃးထူပ်း မႃးဢုပ်ႇၸွမ်း ပေႃႈမႄႈပီႈၼွင်ႉၶဝ် ၵမ်းတေလႆႈႁူပ်ႉၸွမ်း လႆႈဢုပ်ႇၸွမ်း လႆႈလၢတ်ႈတေႃႇၸွမ်း လႆႈတူၺ်းၸွမ်း လႆႈထွမ်ႇၸွမ်း ၸိၼ်းသႄ ဢၼ်ႁဝ်းၶႃႈ ၽိတ်ႈမွၵ်ႇမႃးၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶေႃႈထၢမ်တေမီးယူႇၵဝ်ႈၶေႃႈၶႃႈ။ ပေႃးဝႃႈ မိူဝ်ႈၼႆႉတႄႉ လႆႈယိၼ်းဝႃႈ ၸိၼ်းသႄႁဝ်းတေမႃးဢုပ်ႇပၼ် ပေႃႈမႄႈပီႈၼွင်ႉၶဝ် ၸေးၸေးၸုင်ႇၸုင်ႇၶႃႈ။ မီးလွင်ႈၸိၼ်းသႄၼႆႉ ၵႂၢမ်းတႆးႁဝ်းပွင်ႇဝႃႈၸိူင်ႉႁိုဝ်၊ ယဝ်ႉၵေႃႈ ၸိၼ်းသႄၼႆႉ လမ်ႇလွင်ႈမိူဝ်ႈလႂ် ဢၼ်ႁဝ်းတေလႆႈထၢမ်ၸိၼ်းသႄ မိူဝ်ႈတေႁဵတ်းႁိူၼ်းႁႃႉ မိူဝ်ႈတေၽုၺ်ႇလၢၼ်ႉမႂ်ႇႁႃႉ လွင်ႈႁဵတ်းႁိူၼ်း လွင်ႈၽုၺ်ႇၽၵ်းတူႁိူၼ်း လွင်ႈၵႃႉၶၢႆ လွင်ႈႁႃငိုၼ်း လွင်ႈပၢႆးယူႇလီ ပီလႂ်ပီၼၼ်ႉ ၸိူဝ်းၼႆႉ ႁဝ်းၶႃႈတေထၢမ်ပဵၼ်တွၼ်ႈပဵၼ်တွၼ်ႈ။ ၵမ်းၵေႃႈ ပေႃးႁဝ်းၶႃႈထၢမ်ဢဝ်ၼႆၵေႃႈ ႁဝ်းထွမ်ႇၸွမ်းၵၼ်ၶႃႈၼေႃႈ။ ၵေႃႈလုင်းသြႃႇၵေႃႈ ဢမ်ႇယၢမ်ႈယိၼ်း တႄႇယၢမ်ႈမီးၶႃႈၼေႃႈ ၼႂ်းတႆးႁဝ်းၶႃႈ။ ၵေႃႈၼႆႉၵေႃႈပဵၼ်ၸဝ်ႈထီႉၼိုင်ႈၶႃႈ ႁဝ်းၶႃႈႁၼ်မႃးလႄႈ ဢၼ်ႁဝ်းၶႃႈ တႄႇတၢင်ႇတီႈတႄႉ ႁဝ်းၶႃႈၵေႃႈ ဢမ်ႇႁူႉဢမ်ႇႁၼ်ၼေႃႈ ဝႃႈလႃႈၵေႃႈမီးယူႇႁိုဝ် ထၢင်ႇဝႃႈမီးၼႆၵေႃႈ ယွၼ်းၵၼ်ႇတေႃးၶႃႈၼေႃႈ။ ပေႃးဝႃႈဢၼ်ႁဝ်းၶႃႈလႆႈႁူႉၸၵ်းတႄႉ ပဵၼ် ၵေႃႉၼႆႉပဵၼ်ထီႉၼိုင်ႈၶႃႈ ၼႂ်းပီႈၼွင်ႉတႆးႁဝ်း ၸိူဝ်ႉၶိူဝ်းလုၵ်ႈလၢၼ်တႆးႁဝ်း လႆႈၵႂႃႇႁဵၼ်းႁူင်ၸုၺ်ႉ သမ်ႉပေႃး ယဝ်ႉယႃႇ ယဝ်ႉတူဝ်ႈလီငၢမ်း ႁဵၼ်းမေႃမႃး ဢွင်ႇမႃးယဝ်ႉၶႃႈ။ မိူဝ်ႈလဵဝ်ၵေႃႈ တေမႃးႁဵတ်းပၼ်ဢၵျူဝ်း ပေႃႈမႄႈပီႈၼွင်ႉၶဝ်။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်း ၵူႈမဵဝ်းၵူႈမဵဝ်းၶႃႈ လွင်ႈႁူင်ၸုၺ်ႉ လွင်ႈၸိၼ်းသႄ ဢၼ်တီႈပီႈၼွင်ႉတႆးႁဝ်း ဢမ်ႇယၢမ်ႈမီးပွၵ်ႈၼၼ်ႉ တေႃႈလဵဝ်ၼႆႉ လႆႈႁူပ်ႉတူဝ်ၸဝ်ႈယဝ်ႉၶႃႈ။ ပေႃႈမႄႈပီႈၼွင်ႉၶဝ် တႅမ်ႈဝႆႉပိူဝ်းထူဝ်းၼႃႇ၊ ပေႃးတႅမ်ႈပိူဝ်းထူဝ်းၵေႃႈ ထူဝ်းမႃးထၢမ်မၼ်းၸဝ်ႈလႆႈၼႃႇ။ ၶႃႈ သြႃႇၶူးမိူင်းလီၵေႃႈ တေပဵၼ်တူဝ်တႅၼ်း ပေႃႈမႄႈပီႈၼွင်ႉၶဝ် ပႂ်ႉထၢမ်ၵၼ် ပႂ်ႉထၢမ်ပဵၼ်ၶေႃႈပဵၼ်ၶေႃႈၶႃႈ။ ၶႃႈတေထၢမ်ၵမ်းၶႃႈၼေႃႈ၊ ယွၼ်းမႂ်ႇသုင်ၸိၼ်းသႄၵွၼ်ႇၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉတႆးႁဝ်းၶဝ် တင်းသဵင်ႈၶႃႈ၊ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸိၼ်းသႄၶႃႈ။ မႂ်ႇသုင်ၶႃႈ ၶူးမိူင်းလီ။ ဢေႃႈၶႃႈ ၶေႃႈထီႉၼိုင်ႈၼႆႉ ၶႃႈတေတၢင်တူဝ် ၽူႈထွမ်ႇငိၼ်း ၵေႃႈယွၼ်းထၢမ်ဝႃႈ ၸိၼ်းသႄ ၸိၼ်းသႄႁဝ်းၶႃႈၼႆႉ ႁူႉၸၵ်းတူဝ် ပႆႇႁူႉၸၵ်းၸိုဝ်ႈၶႃႈ။ ၸိၼ်းသႄႁဝ်းၶႃႈ မီးၸိုဝ်ႈၸိူင်ႉႁိုဝ်ၶႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ၸိုဝ်ႈႁွင်ႉၸိၼ်းသႄၼႆၶႃႈႁႃႉ။ ပေႃးဢမ်ႇၸႂ်ႈဝႃႈ ၸိုဝ်ႈၸိၼ်းသႄၼႆ ၸိၼ်းသႄၼႆႉ ၵႂၢမ်းတႆးႁဝ်းသမ်ႉ ပွင်ႇဝႃႈၸိူင်ႉႁိုဝ်ၼႆ ယွၼ်းႁႂ်ႈၸိၼ်းသႄႁဝ်းၶႃႈ သပ်းလႅင်းဢိတ်းၶႃႈ။ ၵႂၢမ်းထၢမ်ၼႆႉ ၶႂ်ႈယၢဝ်းဢိတ်းၼႃႇၼေႃႈ။ ဢေႃႈၶႃႈ ဢၼ်ၸိၼ်းသႄတႄႉ ဢမ်ႇၸႂ်ႈၸိုဝ်ႈတႄႉၼင်ႇၵဝ်ႇၶႃႈ။ ၸိၼ်းသႄၼႆႉ ပဵၼ်ၸိုဝ်ႈတီႈပေႃးၵူၼ်းဢွင်ႇပွႆႉႁူင်းၸုၺ်ႉ ယဝ်ႉၵေႃႈလႆႈႁပ်ႉပွႆႉႁူင်းၸုၺ်ႉလူၵ်ႈမႃး ယဝ်ႉၵေႃႈၸူပ်းၼႃႇ ဝႃႈတေပဵၼ်ႁူင်းၸုၺ်ႉၵေႃႈလီ လွင်ႈပေႇတၢင်ႇၸိၼ်းသႄၵေႃႈလီၼႆႉ ပေႃးဝႃႈၸူပ်းၸွမ်းၼႆႉမႃးယဝ်ႉၼႆ ပိူၼ်ႈၸင်ႇၵေႃႈတေယုၵ်ႉယွင်ႈဝႃႈပဵၼ်ၸိၼ်းသႄၼႃႇ။ တေလႆႈၸိုဝ်ႈဝႃႈၸိၼ်းသႄၼႆၼႆႉ ဢမ်ႇၸႂ်ႈလွင်ႈငၢႆႈၶႃႈ။ ပေႃးဢမ်ႇဢွင်ႇပွႆႉတႄႉတႄႉ ပေႃးဢမ်ႇႁူႉတႄႉတႄႉၼႆ ပိူၼ်ႈဢမ်ႇႁွင်ႉၶႃႈ ပိူၼ်ႈဢမ်ႇယုၵ်ႉယွင်ႈ ႁွင်ႉတူဝ်ၵဝ်ႇႁွင်ႉလႆႈၵူၺ်းၵႃႈ ပိူၼ်ႈဢမ်ႇယုၵ်ႉယွင်ႈ။ ပေႃးႁွင်ႉဝႃႈၸိုဝ်ႈၸိၼ်းသႄၼႆၼႆႉ ပွင်ႇဝႃႈၵူၼ်းၵေႃႉၼၼ်ႉၼႆႉ မီးၼမ်ႉႁူႉ ပဵင်းပေႃး တဵမ်ထူၼ်ႈ တႃႇတူဝ်ၵဝ်ႇဢမ်ႇၵႃး သွၼ်ပႃးလႆႈပိူၼ်ႈထႅင်ႈ ၸိူင်ႉၼႆၼႆႉ ပိူၼ်ႈၸင်ႇႁွင်ႉၸိၼ်းသႄၼႆႉ။ ၸိၼ်းသႄၼႆႉ တီႈပွင်ႇငၢႆႈငၢႆႈၵေႃႈ ပဵၼ်ၵူၼ်းဢၼ်တီႈႁူႉတႄႉ ႁူႉသေဢမ်ႇၵႃး သွၼ်လုၵ်ႈသိတ်းတပႄးလႆႈထႅင်ႈၼႃႇ၊ ႁူႉတႄႉတႄႉ သွၼ်လုၵ်ႈသိတ်းတပႄးလႆႈထႅင်ႈၼႃႇ၊ ႁူႉလိုၵ်ႉလိုၵ်ႉ ႁူႉၵူႈမဵဝ်းလွင်ႈႁူင်းၸုၺ်ႉ၊ ႁူႉၵူႈမဵဝ်းလွင်ႈပေႇတၢင်ႇသိၼ်းသႄ၊ ယဝ်ႉၵေႃႈ သွၼ်ပၼ်လုၵ်ႈသိတ်းတပႄး ႁႂ်ႈပေႃးပဵၼ်မိူၼ်ၼင်ႇ တူဝ်ၸဝ်ႈၵဝ်ႇဢၼ်ႁူႉၼၼ်ႉလႆႈၼႆ။ ႁဵတ်းၸိူင်ႉၼႆၼႆႉ ပိူၼ်ႈၸင်ႇႁွင်ႉသိၼ်းသႄ၊ ပိူၼ်ႈၸင်ႇယွင်ႈၶိုၼ်ႈဝႃႈပဵၼ်သိၼ်းသႄၼႆ။ ၵႃႈၸူဝ်ႈတေလႆႈသိၼ်းသႄမႃး ဢမ်ႇငၢႆႈ။ ယဝ်ႉၵေႃႈ ဢၼ်မိူဝ်ႈၵႆႈလုင်းမေႃလႆႈထၢမ်ဝႃႈ ၸိုဝ်ႈတႄႉတႄႉၼႆႉ ႁွင်ႉသိၼ်းသႄၼႆႁႃႉ၊ ဢမ်ႇၸႂ်ႈၶႃႈ။ ၸိုဝ်ႈတႄႉတႄႉၼႆႉ ၸိုဝ်ႈဝႃႈ သိၼ်းသႄပထဝီ ပထမဝိၸႆးၼႆ။ ၵူၺ်းၵႃႈ သင်ႁွင်ႉၸိူင်ႉၼႆတႄႉ မၼ်းတေဢမ်ႇတွင်းၶႃႈ။ ၵွပ်ႈၸိူင်ႉၼၼ်ၼႆ ဢဝ်ၶျႃႇယႃး၊ ၶျႃႇယႃးၼႆႉ ပိူၼ်ႈႁွင်ႉဝႃႈ ၸိုဝ်ႈႁွင်ႉဢၼ်ပဵၼ်တူဝ်တႅၼ်းႁဝ်းၼၼ်ႉၵႃႈ။ ပိူၼ်ႈၼႂ်းတူဝ် ၼႂ်းတင်းသဵင်ႈၼၼ်ႉ ၼႂ်းတင်းသဵင်ႈၼၼ်ႉ ဢၼ်ၼႂ်းဝူင်းၵၢၼ်ႁူင်းၸုၺ်ႉၼၼ်ႉ ပိူၼ်ႈႁွင်ႉႁဝ်းၼႆႉ ပိူၼ်ႈႁွင်ႉသိၼ်းသႄ သိၼ်းသႄၼႆ ပွတ်းပွတ်းၵူၺ်းၶႃႈ။ ပေႃးၼၼ်ၼႆၵေႃႈ ႁွင်ႉႁဝ်းဝႃႈသိၼ်းသႄၼႆၵေႃႈလႆႈၶႃႈ၊ ဢမ်ႇၸမ်ပဵၼ်တွင်ႈသိၼ်းသႄပထဝီ ပထမဝိၸႆးၼႆ။ သိၼ်းသႄၼႆႉ မီးတီႈၵႂႃႇတီႈမႃး ပဵၼ်ၸိူင်ႉၼႆၶႃႈ။ ပဵၼ်ၽူႈႁူႉလိုၵ်ႉႁူႉတႄႉ ယဝ်ႉၵေႃႈ သွၼ်ပိူၼ်ႈလႆႈထႅင်ႈ ႁႂ်ႈပေႃးမီးၼမ်ႉႁူႉ ထၢၼ်ႇသယႃႇ ႁိုဝ် လိူဝ်သယႃႇၵႂႃႇလႆႈထႅင်ႈၼႆၼႃႇ။ ဢၼ်ၼႆႉ ပိူၼ်ႈၸင်ႇႁွင်ႉသိၼ်းသႄၼႆၼႃႇ၊ ၼႆႉလွင်ႈသိၼ်းသႄၶႃႈ။ ၵမ်းလုင်းမေႃႁဝ်းတေသိုပ်ႇထၢမ်ၵႂႃႇထႅင်ႈၶႃႈၼႃႇ။ ႁဝ်းသိၼ်းသႄၼႆႉ တေႁႂ်ႈလၢတ်ႈထႅင်ႈၵူၺ်းတႄႉ ဢမ်ႇပေႃးမေႃလၢတ်ႈၵႃႈၶႃႈ။ ၵွပ်ႈၸိူဝ်းၼႆ ၵႂၢမ်းၵူၼ်းၵူႈပွၵ်ႈလၢတ်ႈဝႆႉဝႃႈ ပေႃးလုၵ်ႈဢမ်ႇႁႆႈၼႆ မႄႈဢမ်ႇၸၢင်ႈပၼ်ၵိၼ်ၼူမ်းၶႃႈ။ ပေႃးလုင်းမေႃဢမ်ႇထၢမ်ၵေႃႈ လုင်းၶူးမိူင်းလီႁဝ်းဢမ်ႇထၢမ်ၼႆၵေႃႈ ႁဝ်းၵေႃႈဢမ်ႇၸၢင်ႈလၢတ်ႈၼႄလႆႈၶႃႈ။ ဢေႃႈၶႃႈ ၸိၼ်းသႄႁဝ်းၶႃႈ လၢႆးၵၢၼ်ၸိၼ်းသႄၼႆႉ လၢႆးၵၢၼ်ၽၢႆႇၸိၼ်းသႄ ၽၢႆႇပေႇတၢင်ႇၸိၼ်းသႄၼႆႉ ၸၢင်ႈၸွႆႈလႆႈပၼ် ပေႃႈမႄႈပီႈၼွင်ႉၶဝ် ၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ လၢႆးၵၢၼ်ဢၼ်ၸွႆႈလႆႈပၼ် ပေႃႈမႄႈပီႈၼွင်ႉႁဝ်းၶဝ် မီးယူႇ လၵ်းလၵ်းမၼ်း ႁူဝ်ၶေႃႈ မၵ်းမၼ်ႈဝႆႉၼၼ်ႉ မီးယူႇႁူၵ်းလၢႆးၵၢၼ်။ မီးဢၼ်ယွႆႈယွႆႈတႄႉ မီးၼမ်ၶႃႈ။ ႁဝ်းဢၢၼ်ႇႁူဝ်ပဝ်ႈႁူဝ်ၶေႃႈမၼ်း မီးႁူၵ်းၶႃႈ။ မီးၼိုင်ႈ ၵၢၼ်တီႈႁဝ်းတေၵႂႃႇပိုတ်ႇသႅင်ႇ ပိုတ်ႇလၢၼ်ႉၼႃႇ ၵႂႃႇလိူၵ်ႈတီႈမၼ်းပၼ်။ ပေႃးပိုတ်ႇသႅင်ႇၵႃႈၼႆႉ ပိုတ်ႇလၢၼ်ႉၶၢႆၶူဝ်းၵႃႈၼႆႉ တေလီ ၸိူင်ႉၼႆ။ ယဝ်ႉၵေႃႈ ၸႃႉဢၼ်တေပိုတ်ႇၼႃႈၵၢၼ်မႂ်ႇၸွမ်းၼၼ်ႉၶႃႈ ၼႃႇ တေပိုတ်ႇတီႈႁဵတ်းၵၢၼ်မႂ်ႇသေမဵဝ်းမဵဝ်း ၸိူင်ႉၼႆ ပိုတ်ႇ ၽုၺ်ႇလၢၼ်ႉမႂ်ႇ ၽုၺ်ႇလၢၼ်ႉမႂ်ႇသေတီႈတီႈၼႆ တေပိုတ်ႇႁဵတ်းၵၢၼ်သေမဵဝ်းမဵဝ်း ၼႂ်းလၢၼ်ႉမႂ်ႇၼၼ်ႉၼႆ ၸွမ်းၼႆႉၵႂႃႇႁႃတီႈပၼ်ၶႃႈ ၵႂႃႇႁႃတီႈ တီႈၵႃႈၼႆႉ ႁဝ်းၵႂႃႇလိူၵ်ႈဝႆႉ သၢမ်သီႇတီႈၼႆ သွင်သၢမ်တီႈၼႆ ၸိူၼ်းသိၼ်းသႄႁဝ်းမႃး ပေႃးၶိုၼ်းလိူၵ်ႈပၼ်ထႅင်ႈၵမ်းၶႃႈ။ ပေႃးႁဝ်းယူႇတီႈၼႆႈၼႆ တေလီၶႃႈ တေၶႅမ်ႉၶႃႈ။ ဢမ်ႇၼၼ်ၵေႃႈ တေလိူၵ်ႈ တေတူၺ်းႁိူၼ်းၶႃႈ ႁိူၼ်းၼႆႉ တႄႇလဵဝ်ၼႆႉ ၶႃႈၵႂႃႇႁႃဝႆႉ ႁွင်ႈၸဝ်ႈ ႁေႃၽၵ်း ႁိူၼ်း ဢၼ်ပိူၼ်ႈပွႆႇၸဝ်ႈ ဢမ်ႇၼၼ်ၵေႃႈ ၶႃႈတေႁဵတ်းႁိူၼ်း ၶႃႈလူဝ်ႇလႆႈ ဢဝ်တီႈလႂ်ၶႃႈ ၶႃႈမီးယူႇ ၵႃႈၼႆႉတီႈ ၵႃႈၼႆႉတီႈၼႆ သွင်သၢမ်တီႈ ႁဵတ်းၸိူင်ႉၼႆ ၵႂႃႇလိူၵ်ႈပၼ် ဢေႃႈ ယူႇတီႈၼႆႈၼႆႉ တေလီ လီၸိူင်ႉႁိုဝ်ၼႆၵေႃႈ သိၼ်သႄတေသပ်းလႅင်းပၼ်ၶႃႈ။ ဢဝ် ယူႇၵႃႈၼႆႉ လီၸိူင်ႉႁိုဝ် ဢမ်ႇလီၸိူင်ႉႁိုဝ် ယူႇၵႃႈၼႆႉ လီၸိူင်ႉႁိုဝ် ဢမ်ႇလီၸိူင်ႉႁိုဝ်ၼႆ ႁဝ်းတေလိူၵ်ႈပၼ် ဢဝ် ယူႇၵႃႈၼႆႉ လီလိူဝ်ပိူၼ်ႈၼႃႇၼႆ သိၼ်သႄၵေႃႈ တေၼႄႉၼမ်းပၼ်ၶႃႈ။ ဢၼ်ၼႆႉၵေႃႈ ၶေႃႈထီႉၼိုင်ႈ ၵၢၼ်လိူၵ်ႈတီႈယူႇတီႈၵိၼ် ၵၢၼ်တီႈတေၽုၺ်ႇသႅင်ႇၽုၺ်ႇလၢၼ်ႉ တေလိူၵ်ႈပၼ်တီႈမၼ်းၼႃႇၶႃႈ။ ၼႂ်းၶေႃႈထီႉသွင်ၵေႃႈ ပဵၼ်ၵၢၼ် ပေႃးဝႃႈႁဝ်းမီးတီႈသႅင်ႇၶၢႆၶူဝ်းယဝ်ႉ ဢမ်ႇၼၼ် မီးႁေႃမီးႁိူၼ်းယဝ်ႉၼႆ ပေႃးၶိုၼ်းၵႂႃႇၸတ်းပၼ် ၵႂႃႇမႄးပၼ် ပိူဝ်ႈႁႂ်ႈယုၵ်ႉ ဢၼ်ႁႂ်ႈမၼ်း ပေႃးၵႂၢမ်းထႆးတႄႉ ပိူၼ်ႈႁွင်ႉ พลังงาน။ ၵႂၢမ်းတႆးၼႆႉ ၶႃႈၵေႃႈ သမ်ႉတေလၢတ်ႈဝႃႈၸိူင်ႉႁိုဝ်ၶႃႈၼႃႇ၊ ႁႂ်ႈမၼ်း မိူၼ်ၼင်ႇ พลังၵေႃႈ မိူၼ်ၼင်ႇဝႃႈ ၵမ်လင်းႁဝ်းၼၼ်ႉၼႃႇၼေႃႈ၊ မိူၼ်ႁႂ်ႈမၼ်းၵမ်လင်း ၼႂ်းႁေႃၼႂ်းႁိူၼ်းႁဝ်းၼၼ်ႉ ႁႂ်ႈၵမ်လင်းမင်းၵွၼ်း ၵမ်လင်းၼၵႃး ၵမ်လင်းၽယႃးၼၢၵ်ႈ ဢၼ်ၼႆႉၼေႃႈ ႁွင်ႉၸေးၸေး တဵမ်လႆႈယႃႉလႃႇထႅင်ႈ ႁႂ်ႈၵမ်လင်းၼႂ်းႁေႃၼႂ်းႁိူၼ်းႁဝ်းၼၼ်ႉ မၼ်းယုၵ်ႉသုင်ၶိုၼ်ႈမႃးထႅင်ႈ။ ဢမ်ႇဝႃႈတေပဵၼ်ၵၢၼ် တေဢဝ်တီႈလုၺ်းၼမ်ႉ မွင်ၵေႃႉႁိူၼ်းၵူၼ်းသထေးၶဝ်ၼႆႉ ၶဝ်ႁဵတ်းတီႈလုၺ်းၼမ်ႉ ၼႂ်းႁိူၼ်းၼႃႇ ၶၢင်ႈႁေႃၶၢင်ႈႁိူၼ်းၼၼ်ႉၼႆႉ ၶဝ်တေလႆႈဝႃႈ ႁႂ်ႈလႆႈႁဵတ်းတီႈၼႆႈ။ မွင်ၵေႃႉၸိူၵ်ႈလဵင်ႉပႃ ႁႂ်ႈလႆႈလဵင်ႉၵႃႈၼႆႈ။ မွင်ၵေႃႉၸိူၵ်ႈႁဵတ်းၼမ်ႉပုင်ၼမ်ႉတူၵ်းၸိူင်ႉၼႆၵေႃႈ ႁႂ်ႈလႆႈႁဵတ်းၵႃႈၼႆႈၼႃႇ ႁဵတ်းၼႆ။ မွင်ၵေႃႉၸိူၵ်ႈဢဝ်ပဵၼ် ဢဝ်မၢၵ်ႇႁိၼ်ၼႆႉမႃးဝၢင်း ဝၢင်းပဵၼ်တီႈပႆၶႃလဵၼ်ႈႁၼ်ႉ ၸွမ်းၼၼ်ႉၵေႃႈ ႁႂ်ႈလႆႈဝႆႉၵႃႈၼႆႈၼႆ။ ဢၼ်ၼႆႉ ႁဝ်းတေၵႂႃႇၸွႆႈၸတ်းပၼ်လႆႈၶႃႈ။ ႁႂ်ႈမၼ်းမၢၼ်ႇမႅၼ်ႈ ႁႂ်ႈမၼ်းထုၵ်ႇၵႂႃႇၵမ်းလဵဝ်ၼႆ လူဝ်ႇလႆႈမႃးၵႄႈထႅင်ႈၸိူင်ႉၼႆၶႃႈ။ ယဝ်ႉၵေႃႈ ၶေႃႈထီႉသၢမ်မႃး ၼႂ်းၵၢၼ်တီႈဝႃႈ လႆႈႁဵတ်းၵႂႃႇယဝ်ႉ ဢမ်ႇလႆႈထၢမ်သိၼ်ႇသႄႇတင်း ဢမ်ႇႁူႉမၼ်းတင်း လႄႈၵေႃႈ လႆႈႁဵတ်းၵႂႃႇယဝ်ႉ မၼ်းလူဝ်ႇလႆႈၵႄႈၼၼ်ႉၶႃႈၼႃႇ မၼ်းလူဝ်ႇလႆႈၵႄႈ။ ဢၼ်လူဝ်ႇလႆႈၵႄႈၼၼ်ႉ မၼ်းၵေႃႈတေမီးတင်း မၼ်းတေၵေႃႈတေမီး ဢၼ်တီႈၶႃႈၶၢႆမိူဝ်ႈလဵဝ်ၼႆႉ မၼ်းပဵၼ် ၼႂ်းၵၢၼ်မႄးၼႃႇ ၼႂ်းၵၢၼ်မႄး ဢမ်ႇၼၼ်ၵေႃႈ မၼ်းလူဝ်ႇ ပေႃးၵႂၢမ်းထႆးပိူၼ်ႈႁွင်ႉ ขยาย ဝႃႈ ၽႄႈၵၢင်ၶႃႈၵႃႈ။ ဢေႃႈ ယဝ်ႉၵေႃႈ မီးၵၢၼ်လူဝ်ႇတေႃႇထႅင်ႈ လူဝ်ႇသိူမ်ထႅင်ႈ လူဝ်ႇတိူမ်းထႅင်ႈ ၸိူင်ႉၼၼ်ၶႃႈၼႃႇ။ ပႃးၵႂၢမ်းထႆးဢိတ်းၵေႃႈ ၶႂၢင်ႉၶႃႈၼႃႇ။ ၵွပ်ႈပိူဝ်ႈႁဝ်းသိၼ်ႇသႄႇၼႆႉ ႁဵၼ်းယူႇမိူင်းထႆးမႃး တဵမ်လဵၵ်းတဵမ်လႅင်ၶႃႈ။ ပေႃႈတႆးမႄႈတႆးၶႃႈ မၼ်းၸပ်းဢိတ်းၵေႃႈ ၶႂၢင်ႉပၼ်ဢိတ်းၶႃႈၼႃႇ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ပေႃးတီႈ ႁႄႇလူဝ်ႇ ႁႄႇလူဝ်ႇ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ တေႃႈလဵဝ်ၼႆႉ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈ ပႆႇၸၢင်ႈလၢတ်ႈလႆႈၶႃႈၵႃႈ ပႆႇၸၢင်ႈလၢတ်ႈလႆႈၶႃႈ ဝႃႈမိူဝ်ႈၼႆႉတေၸၢင်ႈၵႂႃႇႁႃႉ ဢမ်ႇၸၢင်ႈၵႂႃႇ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈတေႃႈလဵဝ်ၼႆႉ ထၢႆႇထွတ်ႈသူတ်းယဝ်ႉၵေႃႈ တၢင်းႁူႉပၢႆးႁၼ် ၶေႃႈမုၼ်းဢၼ်တႅမ်ႈမႃးပၼ်ပီႈၼွင်ႉႁဝ်း ၼႂ်းဢၼ်ႁပ်ႉထွမ်ႇၼႂ်းထၢႆႇထွတ်ႈသူတ်းၼႆႉ မၼ်းမီးယူႇၵဝ်ႈၶေႃႈၶႃႈ။ ဢေႃႈ ၵေႃႈတေၸႂ်ႉၶၢဝ်းယၢမ်းမွၵ်ႈႁိုင်ဝႆႉၶႃႈ။ ဢေႃႈ မၼ်းပဵၼ်ၶေႃႈမုၼ်းဢၼ်တီႈသမ်ၶၼ်းသမ်ၶၼ်းၼႃႇၶႃႈ ဢၼ်မၢၵ်ႈဢၼ်ၶႅမ်ႉ တီႈမႃးလၢတ်ႈပၼ် ပေႃႈမႄႈပီႈၼွင်ႉတႆးႁဝ်းလႆႈထွမ်ႇလႆႈယိၼ်းၼႆႉ မၼ်းၶႂ်ႈႁိုင်ဝႆႉယိၼ်းၶႃႈ ၸႂ်ႉၶၢဝ်းယၢမ်းယိၼ်း။ ပေႃးသင်ၼတ်ႉမိူဝ်ႈၽုၵ်ႈ မိူဝ်ႈၽုၵ်ႈဝၼ်းသင်ၶႃႈ ဝၼ်းသဝ်ၶႃႈၼေႃႈ။ ဝၼ်းသဝ်ၵေႃႈဢမ်ႇတၼ်း ၼတ်ႉဝၼ်းတိတ်ႉၸွင်ႇလႆႈၶႃႈ ဝၼ်းတိတ်ႉ။ မိူဝ်ႈၽုၵ်ႈၶႃႈၼႃႇ လိူၼ်မူၼ်း မိူဝ်ႈႁိုဝ်းၶႃႈၵႃႈ ဝၢႆးလိူၼ်မူၼ်း။ ဢေႃႈ ၸိူင်ႉၼၼ်ၶႃႈ လႆႈယူႇၶႃႈလူး။ ပေႃးၼၼ်ၵေႃႈ တေႃႈလဵဝ်ၼႆႉၵေႃႈ မွၵ်ႈ 11 မူင်း တေမွၵ်ႈဝၢႆးဝၢႆးၼႆႉၶႃႈ မွၵ်ႈဝၢႆး ပေႃးဝႃႈထၢႆႇထွတ်ႈသူတ်းယဝ်ႉ ပေႃးၶိုၼ်းတေထူဝ်းၵႂႃႇ သိုပ်ႇထူဝ်းၵႂႃႇၶိုၼ်းပိူဝ်ႈၼႆၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ဢၼ်ၼၼ်ႉ မွၵ်ႈဝၢႆးမူင်း ဝၢႆး 2 ၸိုင်ၵေႃႈ ဝၢၼ်ႈထႅင်ႈၵမ်းၶႃႈၼႃႇ။ ဢေႃႈၶႃႈ မီးႁိူၼ်းလုင်းသႃႇမိူင်းလီၼႆႉၶႃႈ ပေႃးၶႂ်ႈမႃးၵေႃႈ မႃးႁႃလႆႈၶႃႈၼႃႇ။ မႃးႁႃ ဢေႃႈ မီးၵႃႈၼႆႉၶႃႈ ထၢႆႇထွတ်ႈသူတ်းၵႃႈၼႆႉၶႃႈ မႃးလႄႇႁႃၵၼ်လႆႈၶႃႈ။ ဢေႃႈၶႃႈ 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 မႂ်ႇသုင်ၶႃႈ တေထၢႆႇထွတ်ႈသူတ်းထႅင်ႈ ဢေႃႈၶႃႈ ဢေႃႈၶႃႈ။ ၼွင်ႉၶႂ်ႈထၢမ်လွင်ႈၼၼ်ႉၼႃႇၶႃႈ လွင်ႈဢၢႆႈဢွင်ႇ ဢေႃႈ ႁဝ်းလၢတ်ႈၵႂႃႇ ၶေႃႈထီႉသၢမ်ယူႇၶႃႈၼေႃႈ။ မိူဝ်ႈၼႆႉတေၵႂႃႇလွႆးလွႆးၶႃႈ ၵႂႃႇလွႆးလွႆး လွႆးလွႆး မၼ်းတေပဵၼ်ပွႆးၼႆၶႃႈလူး။ မိူဝ်ႈဝၼ်းၼၼ်ႉ မၼ်းၵႂႃႇဝႆးၼႃႇၽႅဝ် ယဝ်ႉၵေႃႈ လၢတ်ႈၵေႃႈ ပဵၼ်တႆးၸပ်းၽၢၵ်ႇၼႆၶႃႈဝႃႈ ဢၼ်ပိူၼ်ႈၶွမ်းမႅၼ်ႉမႃးတႄႉ ၶႂ်ႈဝႃႈၸပ်းၽၢၵ်ႇတႄႉၵေႃႈၶႃႈ ၽၢၵ်ႇၼိုင်ႈၵေႃႈပဵၼ်တႆး ၽၢၵ်ႇၼိုင်ႈပဵၼ်ထႆး ၵေႃႈၽၢၵ်ႇၼိုင်ႈမႃးႁဵၼ်းယူႇၼႂ်းမိူင်းထႆး ႁႃၼမ်ႉႁူႉၼႂ်းမိူင်းထႆး ၵေႃႈၵႂႃႇပဵၼ်တႆး လူၺ်ႈသၢႆလိူတ်ႈၶႃႈ လိူတ်ႈၶႃႈၼႆႉ ပေႃးတႅင်းဢွၵ်ႇမႃးၼႆႉ မၼ်းယွတ်ႇမႃးမဵတ်ႉလႂ်ၵေႃႈ ပဵၼ်တႆးသဵင်ႈသဵင်ႈၶႃႈ။ ယဝ်ႉၵေႃႈ ဢမ်ႇၼၼ် ႁိူၼ်းႁဝ်းႁဵတ်းယဝ်ႉ ၽႂ်တေသူင်ႇၶွမ်းမႅၼ်ႉႁင်ၵေႃႈ သူင်ႇၶဝ်ႈမႃးလႆႈၶႃႈၼႃႇ။ ပေႃးဝႃႈမီးၶၢဝ်းယၢမ်းၼႆၵေႃႈ တေလႆႈတွပ်ႇပၼ် တႄႇဝႃႈ တေလမ်ႇလွင်ႈၼႆႉ တေပၼ်ၶေႃႈမုၼ်းဢၼ်လီလီမၼ်းၵွၼ်ႇၶႃႈ။ မႂ်ႇသုင်ၶႃႈ ၸၢႆးထု ၸၢႆးထု။ ဢမ်ႇၼၼ် ႁိူၼ်းႁဝ်းႁဵတ်းယဝ်ႉ ႁိူၼ်းႁဝ်းႁဵတ်းယဝ်ႉ ယဝ်ႉႁဝ်းၽၵ်းတူမၼ်းမႅၼ်ႈ ၽၵ်းတူမၼ်းမႅၼ်ႈ ႁဝ်းၵေႃႈတေလႆႈယၢႆႉၽၵ်းတူၸိူင်ႉၼႆၶႃႈ ႁႂ်ႈမၼ်းမႅၼ်ႈ။ ၽၵ်းတူပွင်ႇမႅၼ်ႈ တေလႆႈယၢႆႉၽၵ်းတူပွင်ႇ ႁႂ်ႈမၼ်းမႅၼ်ႈၸိူင်ႉၼႆၶႃႈ။ ယဝ်ႉၵေႃႈ ႁိူၼ်းႁဝ်းၼႆႉမၼ်း တူႈၼႆႉလူဝ်ႇလႆႈဝႆႉတီႈလႂ် ႁဵတ်းၸိူင်ႉၼႆ သီႁိူၼ်းၼႆႉလူဝ်ႇလႆႈတႃးသီၸိူင်ႉႁိုဝ် တၢင်းၼွၵ်ႈ တၢင်းၼႂ်း သီၽၵ်းတူႁူဝ်ႉ ၽၵ်းတူလူင် ၽၵ်းတူယႂ်ႇ ၽၵ်းတူလဵၵ်ႉ။ ၵမ်းၼႆႉ ၵမ်းၼႆႉ ၶဝ်ႈၶွင်ၼွင်ႉၵေႃႈမီး ႁဝ်းတေႁဵတ်း ႁူင်းၾႆး တီႈႁဵတ်းၵိၼ်ၶဝ်ႈၵိၼ်ၽၵ်း ႁဝ်းတေႁဵတ်းဝႆႉတၢင်းလႂ်၊ တဝ်ႈၵႅတ်ႉ ႁဝ်းတေတမ်းဝႆႉတၢင်းလႂ်၊ တူႈယဵၼ် ႁဝ်းတေတမ်းဝႆႉတၢင်းလႂ်၊ တီႈဢၼ်ႁဝ်းလၢင်ႉမေႃႈလၢင်ႉဝၢၼ်ႇ ႁဝ်းတေဢဝ်ဝႆႉတၢင်းလႂ်ၼႆႉ၊ ၶပ်ႉမေႃႈၶပ်ႉဝၢၼ်ႇ တေႁဵတ်းဝႆႉတၢင်းလႂ်၊ တီႈဝႆႉၶဝ်ႈဝႆႉၽၵ်း တေဝႆႉတၢင်းလႂ်ၼႆႉ။ ၸွမ်းၼႆႉ တေလႆႈတူၺ်းပၼ်သဵင်ႈသဵင်ႈၶႃႈ။ ယဝ်ႉၵေႃႈ ၵၢၼ်တမ်းတီႈၼင်ႈ သူဝ်ႇၾႃႇၼႆႉ ဝႃႈၼၼ်ၶႃႈၼႃႇ၊ တၢင်ႇၼင်ႈ တူႉႁပ်ႉၶႅၵ်ႇ ယဝ်ႉၵေႃႈ ထီႇဝီႇ တူႈၶျူဝ်း ၸွမ်းၼႆႉ ႁဝ်းတေတမ်းဝႆႉတၢင်းလႂ် ၸိူင်ႉႁိုဝ်ၼႆႉ ႁႂ်ႈမၼ်းလီတဵမ်ထူၼ်ႈၼႆႉ ဢၼ်ၼႆႉၵေႃႈ သိၼ်သႄႇတေ ၼႂ်းၵၢၼ်တီႈပၼ်တၢင်းၸွႆႈထႅမ်ၼႆႉ ၼႂ်းသိၼ်သႄႇ ႁဵတ်းၶႃႈ ၵၢၼ်ၸွမ်းၼႆႉ။ ယဝ်ႉၵေႃႈ ၶေႃႈထီႉသီႇ မိူဝ်ႈၶဝ်မႃးယူႇယဝ်ႉ ၶဝ်မႃးယူႇယဝ်ႉ ယဝ်ႉၵေႃႈ ၺႃးမီးလိူင်ႈ မီးပၼ်ႁႃ တီႈမၼ်းယဝ်ႉတူဝ်ႈလႆႈၶႃႈ။ ယၢႆႉၶဝ်မႃးယူႇမႂ်ႇ မီးပၼ်ႁႃ မၼ်းယဝ်ႉတူဝ်ႈ ပၼ်ႁႃမဵဝ်း ၸၢမ်းမဵဝ်း ၸိူင်ႉၼႆၼႆႉ ၸွမ်းၼႆႉၼႆႉ တူဝ်ၼႆႉ ၸိူဝ်းသိၼ်သႄႇ သိၼ်သႄႇ ၸွႆႈပၼ်လႆႈၶႃႈ ၸွမ်းၼႆႉ။ ယဝ်ႉၵေႃႈ ၵၢၼ်တူၺ်းႁူင်းၸုၺ်ႉ တူၺ်းႁူင်းၸုၺ်ႉ ၵူတ်ႇထတ်းႁူင်းၸုၺ်ႉ ပီလႂ်ပီၼၼ်ႉ ၼိုင်ႈပီၼိုင်ႈပွၵ်ႈ ႁႂ်ႈတေလႆႈ ပေႃးၵူတ်ႇထတ်းႁူင်းၸုၺ်ႉ ပရၸမ်ပီ ပီလႂ်ၼိုင်ႈပွၵ်ႈၼႆၼႆႉ ႁဝ်းတေလႆႈၸၼ်ဢဝ် ႁႅင်းလိူၼ်ႁႅင်းလၢဝ် ဢၼ်တီႈမၼ်းပၼ်ႇတူင်ႇယူႇ ၶွပ်ႇၸၵ်ႉၵဝၢၼ်းၼႆႉဝႃႈ လၢဝ်ႁူၺ်ႇလႂ် မၼ်းပီလႂ် မၼ်းယၢႆႉၵႂႃႇၸဵင်ႇလႂ်ၼႆ မၼ်းတေမီးဝိထီၵၢၼ် လွၵ်းလၢႆးၵၢၼ်ႁႃလၢဝ်ၶႃႈ။ လႄႈႁဝ်းတေလႆႈႁူႉလႄႈ သိၼ်သႄႇၼႆႉတေႁူႉၶႃႈဝႃႈ လၢဝ်မၼ်းတေယၢႆႉၵႂႃႇလႂ်ၼႆ လူၺ်ႈၵၢၼ်ၼပ်ႉလိူၼ်ၼပ်ႉလၢဝ် မိူၼ်ပၢၼ်ၽြႃးပဵၼ်ၸဝ်ႈ မိူဝ်ႈပိူၼ်ႈၼပ်ႉပေႇတၢင်ႇ တွၵ်ႇၸဝ်ႈၸၢႆးသိတ်ႉထတ်ႉထ ဢၼ်ဝႃႈၼၼ်ႉၼႃႇ ၸဝ်ႈသိတ်ႉထတ်ႉထၼၼ်ႉၼႃႇဝႃႈ တေလႆႈပဵၼ်ၽြႃး တေလႆႈပဵၼ်ၼၼ်ႉၼႆ သွၵ်ႈႁႃလၢဝ်ၸိူင်ႉၼၼ်ၶႃႈ။ ပေႃးႁႃလၢဝ်ၼႆ တေလႆႈႁူႉဝႃႈ လၢဝ်ပီၼႆႉၼႆႉ မၼ်းလၢဝ်ႁူၺ်ႇလႂ် မၼ်းၵေႃႈယူႇတၢင်းၸဵင်ႇလႂ် ယဝ်ႉၵေႃႈ ႁဝ်းတေၸၼ်ၶဝ်ႈႁေႃၶဝ်ႈႁိူၼ်းႁဝ်း တီႈယူႇ တီႈသဝ်း တီႈၼွၼ်းႁဝ်း ၸိူဝ်းၼႆႉ ႁႂ်ႈႁိူၼ်းလင်ၼၼ်ႉလႄႈ ပဵၼ်မင်ႇၵလႃႇ ပဵၼ်ၽွၼ်းလီ တဵမ်ထူၼ်ႈၼႆၼႆႉ ၵေႃႈတေႁဵတ်းပၼ်ၶႃႈ။ ဢၼ်ၼႆႉၶႃႈ သိၼ်သႄႇၸွႆႈလိူဝ်ပၼ် ၼႂ်းၵၢၼ်ထတ်းသၢင် ႁဵတ်း ၸတ်း ႁူင်းၸုၺ်ႉပရၸမ်ပီ ယဝ်ႉၵေႃႈတေမီးထႅင်ႈ ၸွႆႈလိူဝ်ပၼ်တၢင်းဢၼ် သင်ပဵၼ်တႆးႁဝ်းတႄႉ ဢမ်ႇမီးၶႃႈ။ တႆးႁဝ်းၼႆႉ တၢႆၵေႃႈၽဝ်ၶႃႈ။ ၵေႃႈ ၵႃႈၶႄႇၼႆႉတေမီးၶႃႈ ၼႆႉ ၶႄႇ ပိူၼ်ႈႁွင်ႉဝႃႈ သူႇသၢၼ်ၼႆၶႃႈၼႃႇ။ ႁဝ်းပဵၼ်သိၼ်သႄႇၵေႃႈ တေလႆႈၵႂႃႇတူၺ်းပၼ်ဝႃႈ တေၽင်ႁူၵ်းၽင်ႁႄႇ တေၽင်ၵူၼ်းတၢႆၼၼ်ႉ ဝႃႈသိုဝ်ႈသိုဝ်ႈ တေၽင်ၵူၼ်းတၢႆၼၼ်ႉ တေၽင်ဢၼ်ပေႃႈပူႇပေႃႈမွၼ်ႇ ပူႇယႃႈတႃၼၢႆး ပေႃႈမႄႈပီႈၼွင်ႉ ဢၼ်တီႈဢၼ်ပဵၼ်သၢႆၸိူဝ်ႉႁိူဝ်ႈၶႆးၼၼ်ႉ တေၽင်လူင်းၵၼ်ၼၼ်ႉ တေၽင်တီႈလႂ် ပေႃးၽင်ယဝ်ႉ ႁႂ်ႈလုၵ်ႈလၢၼ်ၼႆႉ ၶိုၼ်ႈယႂ်ႇမႂ်ႇသုင်ၼႆ။ ႁဵတ်းသင်လႄႈ လုၵ်ႈလၢၼ်ၶိုၼ်ႈယႂ်ႇမႂ်ႇသုင်လႆႈ ၽင်သူပ်းဝႆႉ။ ၵွပ်ႈပိူဝ်ႈၼႂ်းသူပ်းၼၼ်ႉ မၼ်းပဵၼ်လိူတ်ႈ ပဵၼ်ယၢင် ၶွင် တီႈမၼ်းသိုပ်ႇမႃးပၼ်လုၵ်ႈပၼ်လၢၼ်ၶဝ်။ တူၺ်းလႄႈ ပေႃးၵူၼ်းတၢႆၼႆႉ ပိူၼ်ႈၵႂႃႇဢဝ် မၼ်းတၢႆႁိုင်ၵေႃႈယဝ်ႉ ပိူၼ်ႈၵႂႃႇဢဝ်ဢၼ် ၼမ်ႉလိူတ်ႈၼမ်ႉယၢင် ပိူၼ်ႈၵႂႃႇဢဝ်ၵရူၵ်ႇမၼ်း ပိူၼ်ႈၵႂႃႇဢဝ်ဢၼ် တီႈပိူၼ်ႈဢဝ်လႆႈၼၼ်ႉ တီႈတူဝ်မၼ်းၼၼ်ႉ ဢၼ်သိူဝ်ႈၶူင်းၵေႃႈလီ ဢၼ်သၢႆၸပ်း သၢႆၸိူဝ်ႉႁိူဝ်ႈၶႆး ၼမ်ႉလၢႆးၵေႃႈလီ ၸိူင်ႉၼၼ်။ လၢႆပီၵေႃႈ လၢႆပီမိူဝ်ႈၵေႃႈ ပေႃးၶဝ်ၵႂႃႇဢဝ်လႆႈမႃးၼႆ ၶဝ်မႃးၵူတ်ႇၼႆ ၶဝ်မႃးၵူတ်ႇၶဝ်ႈတူဝ်ႁဝ်းၼႆ ၸွင်ႇၸႂ်ႈပေႃႈမႄႈပီႈၼွင်ႉၵၼ် ၸွင်ႇပဵၼ်ႁၢင်ႈၵၼ်ၼႆ ပိူၼ်ႈမႃးၵူတ်ႇလႆႈၵမ်းလဵဝ် ပိူၼ်ႈႁွင်ႉ ဢၼ်ၼႆႉပိူၼ်ႈႁွင်ႉ DNA ပိူၼ်ႈဝႃႈၼၼ်ႉၼႃႇ။ ၵူတ်ႇ DNA ၶဝ်ႈႁႃၵၼ် ႁူႉလႆႈၵမ်းလဵဝ် ပဵၼ်ပီႈပဵၼ်ၼွင်ႉ ပဵၼ်ပေႃႈပဵၼ်မႄႈၵၼ်။ ၵွပ်ႈပိူဝ်ႈ DNA မၼ်းၼႆႉ မၼ်းၵူတ်ႇၶဝ်ႈၵၼ်လႆႈၸိူင်ႉၼၼ်ၼႆလႄႈ ၵူၼ်းတၢႆၼႆႉ လီဢမ်ႇလီၼႆႉ မၼ်းမီးၽွၼ်းတေႃႇၵူၼ်းဢၼ်ယူႇၶႃႈ။ ပေႃးဝႃႈႁဝ်းၽင်ၶႃႈၼႃႇ ၵွပ်ႈပိူဝ်ႈ DNA မၼ်းတိုၼ်းမီးယူႇၶႃႈၼႃႇ ၵူၼ်းတၢႆၵေႃႈမၼ်းမီးယူႇ။ တႆးႁဝ်းၼႆႉ မၼ်းလီၸိူင်ႉၼႆ တၢႆၵေႃႈၽဝ်ၶႃႈ မၼ်းမီးၽွၼ်းဢႃႉ။ DNA ဢၼ်ၵူၼ်းတၢႆ မၼ်းမီးၽွၼ်းၵပ်းႁဝ်း မၼ်းၽဝ် DNA မၼ်းသဵင်ႈဢႃႉ။ ႁဝ်းၽဝ်ၵႂႃႇၵူတ်ႇ DNA ၵေႃႈ မၼ်းလႆဢဝ်ၶႃႈ ၽဝ် DNA ၵေႃႈၵႂႃႇသဵင်ႈ။ ၵေႃႈပိူၼ်ႈၶႄႇၼႆႉ ၶဝ်ၽဝ်ဢႃႉ ၵေႃႈၽိုၼ်ၼႆၼႆႉ ၶဝ်ၵူၼ်းတၢႆၼႆႉ ၵႂႃႇၽင်ပိူဝ်ႈႁႂ်ႈၵူၼ်းတၢႆၼႆႉ မႃးသူင်ႇ ပေႃးဝႃႈၽင်တီႈမၼ်းလီ ႁူင်းၸုၺ်ႉမၼ်းလီၼႆၼႆႉ လုၵ်ႈလၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင်ၶႃႈ။ မၢင်ၵေႃႉၵေႃႈ ပေႃးဝႃႈၽင်လူင်းၵႂႃႇ ဢဝ်လုၵ်ႈလၢၼ် ပေႃးၶိုၼ်းတူၵ်းယွမ်းၼႆၼႆႉ ၶဝ်မႃး ၶျိူၼ်းသိၼ်သႄႇၵႂႃႇၵူတ်ႇပၼ်ၶႃႈဝႃႈ ၵွပ်ႈသင်လႄႈ လုၵ်ႈလၢၼ်ၼႆႉ မၢင်မီးယူႇၵေႃႈ ပေႃးၶိုၼ်းတူၵ်းယွမ်းပႅတ်ႈႁေ ဝၢႆးသေၽင်သူပ်းၼႆႉၼႆ ပေႃးၵႂႃႇၵူတ်ႇမႃး ဢႃႈ မၼ်းၸႂ်ႈတီႈၶႃႈၼႃႇ၊ မၼ်းမႅၼ်ႈတၢင်းၶႃႈၼႃႇ ၼႆၵေႃႈ တေလႆႈၶုတ်းၶိုၼ်ႈမႃး၊ တၢၼ်ႇလီၶုတ်းၶိုၼ်ႈမႃးၵေႃႈ ၶုတ်းၶိုၼ်ႈမႃး၊ တၢၼ်ႇလီဝၢႆႇပၢႆႈၵေႃႈ ဝၢႆႇပၢႆႈ၊ တၢၼ်ႇလီယၢႆႉလုမ်ၵေႃႈ ယၢႆႉလုမ် ၸိူင်ႉၼႆၶႃႈ။ ၸိူင်ႉၼႆၵေႃႈ သိၼ်သႄၸွႆႈပၼ်လႆႈၶႃႈ၊ လွင်ႈယၢႆႉသုသၢၼ်ၼႆၶႃႈ၊ ယၢႆႉတီႈပၢင်ႁူၵ်းၶႃႈၼႆႉ ပၢင်သူပ်း တႆးႁဝ်းတႄႉ ဢမ်ႇမီးၶႃႈ။ ၵူၺ်းၵႃႈ ပွၼ်ႉၶႄႇတႄႉမီး။ မႂ်ႇသုင်ၶႃႈ၊ ပိူၼ်ႈႁွင်ႉဝႃႈသင်ၶႃႈၼႆႉ ၸိုဝ်ႈၼႆႉ ၼၢင်း ၶွင်ၼႆႉၶႃႈၼႃႇ ဢၢၼ်ႇပွင်ႇၶႃႈ။ ယဝ်ႉၵေႃႈ ၶွမ်းမႅၼ်ႉမႃးဝႃႈ သိၼ်သႄၶႃႈ၊ ဢမ်ႇၸႂ်ႈသိၼ်ၸႄ၊ ဢမ်ႇပဵၼ်သိၼ်သႄ ဢၼ်ဝႃႈၼၼ်ႉ ၵႂၢမ်းတႆးပွင်ႇဝႃႈသင်။ ဢေႃႈ ၸွႆႈသပ်းလႅင်းပၼ်ၽၢႆႇတႆးၽွင်ႈၶႃႈ။ တီႈတႄႉ ႁဝ်းသိၼ်သႄလႆႈသပ်းလႅင်းၵႂႃႇၶႃႈ။ ၶႃႈႁဝ်းယွၼ်းထၢမ် ဢေႃႈၶႃႈ တီႈၾဵတ်ႉပုၵ်ႉ ဢၼ်ၸိုဝ်ႈဝႃႈ မွၵ်ႇႁၢမ်းၽူၼ် ၵူၼ်းႁၢမ်းၵၢမ်ႇ ဢၼ်ၼႆႉၼႆႉ ဢၼ်တီႈထၢမ်မႃးၼႆႉ ယိၼ်းၸူမ်းဢေႃႈၶႃႈ။ ၵူၺ်းၵႃႈ မီးၼႂ်းဢၼ်တေလၢတ်ႈမိူဝ်ႈၼႆႉယူႇၶႃႈ။ ပႆႇတွပ်ႇတႃႇလဵဝ်ၼႆႉ ပႂ်ႉထွမ်ႇၵႂႃႇလွႆးလွႆးၶႃႈၼေႃႈ၊ ထွမ်ႇၵႂႃႇလွႆးလွႆးၶႃႈ၊ မၼ်းတေၽႅဝ်ၵမ်းၶႃႈ၊ လွႆးလွႆးၶႃႈ၊ မၼ်းၵႂႃႇလွႆးလွႆးၶႃႈ။ ၼႆႉတဵမ်ဝႆႉမိူဝ်ႈၼႆႉ မီးယူႇၵဝ်ႈႁူဝ်ၶေႃႈၶႃႈ၊ ပႃးမူတ်းၶႃႈ ဢၼ်တီႈထၢမ်မႃးၼၼ်ႉ။ ယဝ်ႉၵေႃႈ ဢၼ်ၵေႃႉဢၼ်ၶွမ်းမႅၼ်ႉမႃးဝႃႈ သိၼ်သႄပွင်ႇဝႃႈသင် ဢၼ်ၽၢႆႇတႆးဢၼ်ဝႃႈၼၼ်ႉ ႁဝ်းၵေႃႈလႆႈလၢတ်ႈၵႂႃႇၶႃႈ။ ယွၼ်ႉပေႃးယဝ်ႉယဝ်ႉၼႆၵေႃႈ ယွၼ်ႉ ပေႃးဝႃႈပိတ်းလႆႈယဝ်ႉၼႆ ပွၵ်ႈၶိုၼ်းမႃးထွမ်ႇၶိုၼ်းၶႃႈၼႃႇ၊ တေလႆႈပွင်ႇၸႂ်ဝႃႈ ႁဝ်းလၢတ်ႈဝႃႈ သိၼ်သႄၼႂ်းၽၢႆႇတႆး ပႄႇဝႃႈ ပွင်ႇဝႃႈသင်ၼႆၼၼ်ႉ ႁဝ်းလႆႈလၢတ်ႈၵႂႃႇၶႃႈ။ ႁဝ်းတေဢမ်ႇလၢတ်ႈထႅင်ႈ ပိူဝ်ႈမၼ်းတေဢမ်ႇလႆႈလၢတ်ႈၵမ်းၵဝ်ႇၶႃႈ။ လုင်းမေႃၶႃႈ လွင်ႈၶေႃႈထီႉသွင်ၼႆႉ မိူၼ်ဝႃႈလႆႈတဵမ်ထူၼ်ႈၼေႃႈၶႃႈ။ ယိၼ်းၸူမ်းၶႃႈ။ မိူဝ်ႈၼႆႉ ၵူၼ်းၶဝ်ႈမႃးတူၺ်း မီးၵႄႇဝႆႉလႃႇၶႃႈ။ ပေႃးဢမ်ႇထိုင် 20 ၼႆႉ သိုပ်ႇၵႂႃႇထႅင်ႈတိၵ်းတိၵ်းယူႇ။ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ လႆႈတၢင်းႁူႉယႂ်ႇတၢင်းၼမ်။ ၵေႃႈ မိူဝ်ႈလဵဝ်ထိုင်မႃးၶေႃႈထီႉသၢမ် ႁဝ်းၶႃႈတေတၢင်တူဝ် ၽူႈထွမ်ႇငိၼ်းၶဝ်ထၢမ်ဝႃႈ မိူဝ်ႈလႂ်ၶႃႈ ဢၼ်ၵူၼ်းႁဝ်းလူဝ်ႇၸတ်းႁူင်ၸုၺ်ႉၼႆၶႃႈ။ မိူဝ်ႈလႂ်ၶၢဝ်းလႂ်လူဝ်ႇၸတ်းႁူင်ၸုၺ်ႉ။ မႂ်ႇသုင်ၶႃႈ။ ဢေႃႈၶႃႈ သိၼ်သႄၶႃႈ။ ဢေႃႈ။ ဢေႃႈၶႃႈ။ ဢေႃႈ တေထၢမ်လွင်ႈသင်ၵေႃႈ ဢဝ်ဝႆႉလၢႆႉသူတ်းယဝ်ႉ ၸင်ႇလႆႈၶႃႈ။ ဢဝ်ပေႃးလၢႆႉသူတ်းယဝ်ႉ တေပေႃးၶိုၼ်းၵပ်းသိုပ်ႇမိူဝ်းမၢႆၽူင်းၼႆႉၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ သိၼ်သႄၶႃႈ ႁဝ်းၶႃႈၶႂ်ႈႁူႉဝႃႈ မိူဝ်ႈလႂ်ၶႃႈလူဝ်ႇထၢမ်လွင်ႈႁူင်ၸုၺ်ႉ၊ မိူဝ်ႈလႂ်ၶႃႈ ႁဝ်းၶႃႈလူဝ်ႇထၢမ်သိၼ်သႄႁဝ်းလွင်ႈႁူင်ၸုၺ်ႉ။ ၶႅၼ်းတေႃႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ် လွင်ႈၶဝ်ၶႂ်ႈႁူႉဝႃႈ လွင်ႈႁူင်ၸုၺ်ႉၼႆႉ လူဝ်ႇထၢမ်မိူဝ်ႈလႂ်ၼႆၶႃႈ။ ဢေႃႈ။ ဢၼ်ႁဝ်းၶႃႈလူဝ်ႇၸတ်းႁူင်ၸုၺ်ႉၼႆႉ မိူဝ်ႈလႂ် ၶၢဝ်းယၢမ်းလႂ်ၼႆၶႃႈ၊ ၶိင်ႇလႂ် ၸိူင်ႉၼႆၶႃႈ။ ဢေႃႈၶႃႈ ပဵၼ်ၵႂၢမ်းထၢမ်တီႈလီၶႃႈ။ ပေႃးမၢင်ၵေႃႉတေၶႂ်ႈႁူႉဝႃႈ မိူဝ်ႈလႂ်လႃႇ ႁူင်ၸုၺ်ႉၼႆႉ ႁဝ်းလူဝ်ႇလႆႈၸတ်း မီးယူႇၸဵတ်းၶေႃႈၶႃႈ။ ၶေႃႈထီႉၼိုင်ႈ မိူဝ်ႈလႂ် ၸူဝ်ႇၸတႃႇႁဝ်းၼႆႉ မၼ်းဢမ်ႇၶိုၼ်ႈယႂ်ႇ ပဵင်းပေႃး၊ မၼ်းဢမ်ႇၶိုၼ်ႈယႂ်ႇပဵင်းပေႃး။ မိူဝ်ႈဢဝ်ဢၼ် ဢူၺ်းၵေႃႉႁဝ်း ဢၼ်ဢယွႆႇလဵဝ်ၵၼ်ၼၼ်ႉ၊ ဢူၺ်းၵေႃႉႁဝ်း ဢၼ်ဢသၢၵ်ႈဢၼ်လဵဝ်ၵၼ်ၼၼ်ႉ၊ တၢင်းႁူႉပဵင်းပေႃးၵၼ်ၼၼ်ႉ၊ ဢၼ်ထၢၼ်ႇၵၼ်ၼၼ်ႉ၊ တူဝ်ႁဝ်းႁေ တင်းတႆးၵေႃႉႁဝ်းၼႆႉ ၼမ်ႉႁူႉထၢၼ်ႇၵၼ်၊ ဢႃႇယုထၢၼ်ႇၵၼ်၊ ပၢႆးၵတ်ႉၶႅၼ်ႇၵေႃႈ ပဵင်းပေႃးၵၼ်ၼႆလႄႈ ၵူၺ်းၵႃႈ ပေႃးဢဝ်မႃးတႅၵ်ႈၵၼ်သမ်ႉ ဢၼ်ႁဝ်းၼႆႉသမ်ႉ ၶိုၼ်ႈယႂ်ႇထၢၼ်ႇဢူၺ်းၵေႃႉႁဝ်းလႆႈ ထၢၼ်ႇၵၼ်သဵင်ႈသဵင်ႈဢႃႉ၊ ၼမ်ႉႁူႉထၢၼ်ႇၵၼ်။ လွင်ႈၸၢမ်းမႃႇယေးထၢၼ်ႇၵၼ်၊ လွင်ႈတူၼ်ႈပၢႆးယူႇလီ လွင်ႈပၢႆးယူႇလီထၢၼ်ႇၵၼ်၊ လွင်ႈတူၼ်ႈတုၼ်းၸီးဝိတ်ႉ ပိူၼ်ႈႁွင်ႉတူၼ်ႈတုၼ်းၸီးဝိတ်ႉ မၼ်းမႃးထၢၼ်ႇၵၼ်ၶႃႈ။ ၵူၺ်းၵႃႈ ယူႇမႃး 1 ပီ လီမႃး 1 မဵဝ်းၶႃႈ တႆးၵေႃႉႁဝ်း။ ဢၼ်ႁဝ်းၼႆႉၵေႃႈ ႁူႉပဵင်းပေႃးထၢၼ်ႇၶဝ်၊ ႁဝ်းႁဵတ်းတဵမ်ထူၼ်ႈဢႃႉ ယူႇတီႈၵဝ်ႇၶႃႈ၊ ဢမ်ႇၶိုၼ်ႈယႂ်ႇလႆႈ မိူၼ်ဢၼ်တႆးၵေႃႉႁဝ်းၼႆႉ။ ပေႃးမၼ်းပဵၼ်ၸိူင်ႉၼႆၼႆႉ လူဝ်ႇလႆႈၸတ်းဢဝ်ၶႃႈ ႁူင်ၸုၺ်ႉ ပုင်ႇမွၵ်ႇဝႃႈ ႁႅင်း ဢမ်ႇၼၼ်ၵေႃႈ ၽလင်းဢႃႈၼေႃႈ၊ ထႆးပဵၼ်ႁွင်ႉၽလင်း။ ႁႅင်းၼႂ်းႁေႃၼႂ်းႁိူၼ်းႁဝ်းၼၼ်ႉ မၼ်းႁဵတ်းၵၢၼ်လီဢႃႈၶႃႈ။ မၼ်းမိူၼ်မၼ်းတဵၵ်းတဵင်ႁဝ်းဝႆႉ၊ မၼ်းတဵၵ်းတဵင်ၽလင်းငၢၼ်းတူဝ်ၼၼ်ႉလႄႈ တဵၵ်းတဵင်ႁႅင်းၼႂ်းႁေႃၼႂ်းႁိူၼ်းႁဝ်းဝႆႉ ႁႂ်ႈမၼ်းမႃးႁဵတ်းၵၢၼ်။ ၵွပ်ႈပိူဝ်ႈႁႅင်းၼႂ်းႁိူၼ်းႁဝ်း မၼ်းမႃးႁဵတ်းၵၢၼ်လႆႈၼႆၵေႃႈ မၼ်းမႃးၸွႆႈပၼ် တၢင်းၸိတ်ႉၸႂ်ႁဝ်းၼၼ်ႉ ႁႂ်ႈမၼ်းတႅပ်းတတ်းသိၼ်ၸႂ်လႆႈ မၢၼ်ႇမႅၼ်ႈ လႄႈၵေႃႈ မၼ်းတတ်းသိၼ်ၸႂ်လႆႈပိူင်ႈၵႂႃႇ လႆႈၽိတ်းၵႂႃႇ ႁႂ်ႈၼႆ မၼ်းၵေႃႈၶိုၼ်ႈယႂ်ႇလႆႈထၢၼ်ႇဢၼ်ဢူၺ်းၵေႃႉႁဝ်း ၸိူင်ႉၼၼ်ၶႃႈၵႃႈ။ ၵေႃႈမၼ်းပဵၼ်ၸိူင်ႉၼႆၼႆႉ ပေႃးမိူဝ်ႈလႂ် ဢၼ်ႁဝ်းတႆးၵေႃႉမိူၼ်ၵၼ် ဢႃႇယုထၢၼ်ႇၵၼ် ၵိူတ်ႇၽွမ်ႉၵၼ် ဢမ်ႇၼၼ်ၵေႃႈ ၵိူတ်ႇပေႃးၵႆၵၼ် လႄႈ မၼ်းၶိုၼ်ႈယႂ်ႇလိူဝ်ႁဝ်း ႁဝ်းယင်းႁဵတ်းတဵမ်တီႈ ႁဵတ်းဢွၵ်ႇႁႅင်းတႄႉ ႁႅင်းဝႃႈႁေ သမ်ႉဢမ်ႇၶိုၼ်ႈယႂ်ႇထၢၼ်ႇမၼ်း ဢၼ်တႆးၵေႃႉႁဝ်းၼႆႉလႆႈၼႆ ၶိင်ႇၼၼ်ႉၼႃႇ လူဝ်ႇၸႃႉႁူင်းၸုၺ်ႉဢေႃႈၶႃႈ။ လူဝ်ႇၸႃႉႁူင်းၸုၺ်ႉ ၶိင်ႇၼၼ်ႉၶႃႈ။ ၼႂ်းၶေႃႈထီႉၼိုင်ႈၶႃႈၼႃႇ ႁဝ်းဢမ်ႇၶိုၼ်ႈယႂ်ႇလႆႈတဵမ်တီႈ ႁဵတ်းၵေႃႈႁဵတ်းတဵမ်ထူၼ်ႈ ၵေႃႈဢမ်ႇၶိုၼ်ႈယႂ်ႇလႆႈတဵမ်တီႈၼႆ လူဝ်ႇလႆႈၸႃႉႁူင်းၸုၺ်ႉၶႃႈ။ ၶေႃႈထီႉသွင်ၶႃႈ ၶေႃႈထီႉသွင် ၸွႆႈၵူတ်းလၢႆႉ ၵူတ်းသျႄးပၼ်တိၵ်းတိၵ်းၶႃႈၼေႃႈ။ ၵမ်းမႃး ၶေႃႈမုၼ်းလီလီ တေၶဝ်ႈမႃးၶႃႈ။ ပၢႆးႁူႉပၢႆးႁၼ်လီလီ ၼမ်ႉႁူႉလီလီ တေဢဝ်မႃးလၢတ်ႈၼႄၶႃႈ။ ပေႃးသျႄးပၼ် ၵူတ်းလၢႆႉပၼ် သျႄးပၼ် ၵူတ်းလၢႆႉပၼ် ၼမ်ၼမ်ၼႆ ႁဝ်းၵေႃႈတေမီးႁႅင်းၸႂ် တႃႇတေမႃးလၢတ်ႈၼႄဝႃႈ ၵူၼ်းၵိူတ်ႇဝၼ်းတိတ်ႉ ၸၼ်ႇဢင်းၵၢၼ်း ပုတ်ႉ ၽတ်း သုၵ်း သဝ်ၼႆႉ ၼႂ်းပီ 2562 ၼႆႉ မၼ်းတေပေႃႇၵၢၼ်သင်ၶိုၼ်ႈမႃး ၽွၼ်းၸႃႉၽွၼ်းလီ မီးသင်ၽွင်ႈ။ ယဝ်ႉၵေႃႈ ၵူၼ်းၵိူတ်ႇပီ 12 တူဝ်သတ်း ၼႆႉမၼ်း ၼႂ်းပီ 2562 ၼႆႉ မၼ်းတေၺႃးၽွၼ်းႁၢႆႉၽွၼ်းလီၸိူင်ႉႁိုဝ် ဝႃႈၼႃႈၵၢၼ် ငိုၼ်းၶမ်း တၢင်းႁၵ်ႉ ပၢႆးယူႇလီ ၸွမ်းၼႆႉၶႃႈ။ ႁဝ်းတေမႃးလၢတ်ႈၼႄၶႃႈ။ ၸွႆႈၵူတ်းလၢႆႉ ၵူတ်းသျႄးပၼ် ၼမ်ၼမ်ၶႃႈ။ ပေႃးၵူတ်းလၢႆႉ ၵူတ်းသျႄးပၼ် ၼမ်ၼမ် ႁဝ်းတေဢဝ်ဢွၵ်ႇမႃးလၢတ်ႈပၼ်ဝႆးဢိတ်းၼိုင်ႈ။ ပေႃးၵူတ်းလၢႆႉ ၵူတ်းသျႄး ပေႃးၼမ်ၵေႃႈ ႁဝ်းၵေႃႈတေ ၵွႆးၵွႆးလွႆးလွႆး ၶဝ်ႈမႃးတူၺ်းၵၼ်ၼမ်ၼမ်။ ဢဝ်ၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသွင် မိူဝ်ႈလႂ်တေလႆႈၸတ်းႁူင်းၸုၺ်ႉ လူဝ်ႇလႆႈၸတ်းႁူင်းၸုၺ်ႉ။ ၶေႃႈထီႉသွင်ၼႆႉ မိူဝ်ႈမီးတႃလႆႈ မိူဝ်ႈမီးလၢႆးလႆႈ ပေႃးလၢႆးၸၢႆႇ လႆႈၵေႃႈလႆႈယူႇ ၵေႃႈၵႃႈဢၼ်ၸၢႆႇၼၼ်ႉ ၼမ်လိူဝ်သေ လႆႈၼိုင်ႈၸၢႆႇသွင် ၸိူင်ႉၼႆၶႃႈ။ ဢၼ်ၼႆႉ ပွင်ႇမွၵ်ႇ ဢၼ်ၼႆႉ ပွင်ႇဝႃႈ ႁူင်းၸုၺ်ႉဢမ်ႇလီၶႃႈ၊ ႁူင်းၸုၺ်ႉဢမ်ႇလီၶႃႈ။ ပေႃးဝႃႈ လၢႆးတႃလႆႈသမ်ႉ လႆႈၵႄႇဢွၵ်ႇသမ်ႉ ဢွၵ်ႇၼမ် လႆႈၼိုင်ႈဢွၵ်ႇသွင်ၼႆၼႆႉ လူဝ်ႇလႆႈၸတ်းႁူင်းၸုၺ်ႉၶႃႈ။ ၼႆႉသွၼ်ဝႃႈ ႁူင်းၸုၺ်ႉဢမ်ႇပေႃးလီ။ ယဝ်ႉ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ၵဵပ်းငိုၼ်းယူႇၶႃႈ၊ ၵဵပ်းငိုၼ်းယူႇ ၵဵပ်းဢႃႈ ပိူၼ်ႈႁွင်ႉဝႃႈ ၶၼ်ၸႂ်ၵဵပ်းယဝ်ႉ မီးဝိၼႆးယဝ်ႉ တင်ႈၸႂ်ၵဵပ်းယဝ်ႉ ၵဝ်ဢမ်ႇၸၢႆႇဢဝ်ငိုၼ်းၼႆႉ ထိုင်ၶၢဝ်းယၢမ်းမႃးတႄႉ ဢူတ်းဢမ်ႇလႆႈၶႃႈ။ ၵေႃႈလႆႈၸူၵ်းၵႂႃႇၸၢႆႇ မီးလွင်ႈႁႂ်ႈၸၢႆႇ ၸွမ်းၼႆႉၶႃႈ တေလႆႈၸတ်းႁူင်းၸုၺ်ႉၶႃႈ။ ၵဵပ်းငိုၼ်းယူႇ တေလႆႈၸတ်းႁူင်းၸုၺ်ႉ။ ယဝ်ႉ ၶေႃႈထီႉသီႇ ၶေႃႈထီႉသီႇၼႆႉ ၽူဝ်မေးၵၼ် ၵေႃႉႁၵ်ႉၵၼ် ၸူႉႁၵ်ႉၵၼ် ၼႃႇ မီးပၼ်ႁႃၼမ်ၶႃႈ။ ၵႆႉၽိတ်းထဵင်ၵၼ် ၵႆႉပွင်ႉၵၼ် ၸႃႉၵၼ် ဢမ်ႇပွင်ႇၸႂ်ၵၼ် ဢမ်ႇၶဝ်ႈၸႂ်ၵၼ် ၸွမ်းၼႆႉၶႃႈ။ ယဝ်ႉၵေႃႈ ၸႂ်ႉတေႃးသသႂ်ႇၵၼ်။ ၵူၼ်းဢၼ်ယူႇၼႂ်းႁေႃၼႂ်းႁိူၼ်းလဵဝ်ၵၼ်ၵေႃႈ ဢမ်ႇပေႃးထုၵ်ႇ ဢမ်ႇပေႃးမႅၼ်ႈၵၼ် လၢတ်ႈၵႂၢမ်းၵေႃႈ ဢမ်ႇၶဝ်ႈၵၼ် ၼႃႈၵၢၼ်ၵေႃႈ ဢမ်ႇၶဝ်ႈၵၼ် ဢမ်ႇပွင်ႇၸႂ်ၵၼ် တူၺ်းၼႃႈၵေႃႈ ဢမ်ႇမႅၼ်ႈတႃၵၼ် လၢတ်ႈၵေႃႈ ဢမ်ႇၶဝ်ႈႁူၵၼ် ဢမ်ႇပေႃးထွမ်ႇၵၼ် ဢမ်ႇပေႃးဢဝ်ၵႂၢမ်းၵၼ်။ ယိၼ်းလီၼမ်ၼမ်ၶႃႈ ၸဝ်ႈတႆး တႃႇၶႂ်ႈမူၺ်ႉၼေႃႈ သဵင်မၼ်းသွင်ႇၼႃႇ ဢမ်ႇပဵၼ်သင်ၶႃႈ။ ၵေႃႈယိၼ်းလီၼမ်ၶႃႈ သျႄးဢဝ်ၼႆၶႃႈဝႃႈ ယိၼ်းလီၼမ်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၵေႃႉလႂ်ၵေႃႈလီ လႆႈတူင်ႉတၵ်ႉၸိုဝ်ႈၵေႃႈလီ ဢမ်ႇလႆႈတူင်ႉတၵ်ႉၸိုဝ်ႈၵေႃႈလီၼႆ ၵေႃႈၶႅၼ်းတေႃႈပွင်ႇၸႂ်ပၼ်ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ တိုၼ်းၸႂ်ႉသမွင် တီႈတေဝႃႈ ဢဝ်ဢၼ် တၢင်းႁူႉပၢႆးႁၼ် ဢၼ်လီတီႈသုတ်းၼၼ်ႉ ဢွၵ်ႇမႃးပၼ် ပေႃႈမႄႈပီႈၼွင်ႉတႆးႁဝ်း လႆႈထွမ်ႇယိၼ်းၼႆၶႃႈဢေႃႈ။ ပေႃးဝႃႈ ႁဝ်းသိၼ်သႄႇလႆႈမႃး ဢၢၼ်ႇၶွမ်းမႅၼ်ႉၼႆ တူၺ်းၸိူင်ႉၼႆၼႆႉ ဢၼ်တီႈႁဝ်းလႆႈတဵမ်မႃးၼၼ်ႉ မၼ်းတေႁၢႆၵႂႃႇ ၵႄႈမၼ်းၼႆၶႃႈဢေႃႈ။ လႄႈ ၶႂၢင်းပၼ်ဢိတ်းၶႃႈ တီႈလႆႈတၵ်ႉသဵင် တေၽယႃးယၢမ်းတၵ်ႉၶႃႈ တေၽယႃးယၢမ်းတူင်ႉတၵ်ႉ ပီႈၼွင်ႉတႆးႁဝ်းၶဝ်တင်းသဵင်ႈ လႆႈထွမ်ႇယိၼ်းတႃႇလဵဝ်ၼႆႉ။ ၶေႃႈထီႉသီႇ ပႆႇယဝ်ႉတိူဝ်ႉၶႃႈၼေႃႈ။ ပေႃးမိူဝ်ႈလႂ် ၽူဝ်ၵႂႃႇမီးၸူႉ မေးၵႂႃႇမီးၸိူင်း ႁႂ်ႈၼႆၼႆႉ ၸွမ်းၼႆႉၼႆႉ လူဝ်ႇလႆႈၸတ်းႁူင်းၸုၺ်ႉၶႃႈ။ ႁူင်းၸုၺ်ႉဢမ်ႇလီၶႃႈ။ ၼႃႇ။ ယဝ်ႉၵေႃႈ ၶေႃႈထီႉႁႃႈ ၶေႃႈထီႉႁႃႈ လုၵ်ႈလၢၼ်လိူဝ်ၵႂၢမ်းၶႃႈ ဝႃႈယၢပ်ႇလိူဝ်ၵႂၢမ်း ဢမ်ႇဢဝ်ၸႂ်သႂ်ႇလွင်ႈၵၢၼ်ႁဵၼ်းၶႃႈ ၼႃႇ။ ယဝ်ႉၵေႃႈ ၵၢၼ်ႁဵၼ်းလိၵ်ႈႁဵၼ်းလၢႆးၵေႃႈ တူၵ်းတႅမ်ႇၶႃႈ ၼႃႇ။ ယဝ်ႉၵေႃႈ ႁဵတ်းသင်ၵေႃႈ ဢမ်ႇလွတ်ႈတၢင်းႁိ ၸိူင်ႉၼႆၶႃႈ။ ဢမ်ႇလွတ်ႈတၢင်းႁိ တၢင်းႁူင်းႁဵၼ်းၵေႃႈလီ ဢမ်ႇလွတ်ႈတၢင်းႁိ တၢင်းပေႃႈမႄႈၵေႃႈလီ။ တၢင်းသႄႉတၢင်းၼႄး။ တၢင်းသႄႉတၢင်းၼႄးၶႃႈ တၢင်းသႄႉတၢင်းၼႄး။ ယဝ်ႉၵေႃႈ ဢမ်ႇၸိူၵ်ႈႁဵၼ်းၶႃႈ။ ဢၢႆႈၸၢႆးဢမ်ႇၶႂ်ႈႁဵၼ်းၼႃႇ ဢီႇၼၢင်းဢမ်ႇၶႂ်ႈႁဵၼ်းၼႃႇ ၶႂ်ႈႁဵတ်းၵၢၼ် ၸိူင်ႉၼႆၶႃႈ။ ဢမ်ႇသႂ်ႇၸႂ်ၵၢၼ်ႁဵၼ်း ပဵၼ်ဢယွႆႇဢၼ်ႁဵၼ်း ပဵၼ်ဝႆးဢၼ်ႁဵၼ်း ပဵၼ်ၶိင်ႇၶၢဝ်းဢၼ်လူဝ်ႇလႆႈႁဵၼ်းလႄႈ ဢမ်ႇပႃးဝႃႇသၼႃႇၵၢၼ်ႁဵၼ်း ဢမ်ႇသူင်လူၺ်ႈၵၢၼ်ႁဵၼ်း ၸိူင်ႉၼႆၶႃႈ။ ယဝ်ႉၵေႃႈ လဵၼ်ႈၵဵမ်းၼမ် လဵၼ်ႈၵဵမ်း ယဝ်ႉၵေႃႈ ၵႂႃႇသႂ်ႇၸႂ်လွင်ႈတၢင်းႁၵ်ႉ လွင်ႈၸူႉ လွင်ႈသၢဝ် လွင်ႈမၢဝ်ႇ ဢၼ်ၼႆႉ ၵႂႃႇသူၼ်ၸႂ် ၵႂႃႇသႂ်ႇၸႂ် ပႃးၸႂ် လူၺ်ႈလွင်ႈဢၼ် ၶူဝ်းၼုင်ႈၶူဝ်းယွင်ႈ သၢႆၶေႃးငိုၼ်း သၢႆၶေႃးၶမ်း လူတ်ႉလူတ်ႉၵႃးၵႃး ၸိူင်ႉၼႆ သူင်ဢႅဝ်ႇ သူင်လႄႇ ၼႃႇ သူင်လႄႇ ႁဵတ်းႁႂ်ႈပေႃႈမႄႈလႆႈမႆႈၸႂ် ဢမ်ႇပွၵ်ႈႁေႃပွၵ်ႈႁိူၼ်း ၼႃႇ။ ယဝ်ႉၵေႃႈ ၵႂႃႇမဝ်းဝၢဝ်ႇ ၵႂႃႇမဝ်းသၢဝ် သိုဝ်ႉလူတ်ႉသိုဝ်ႉၵႃး သိုဝ်ႉၶွမ်ႇပိဝ်ႇတိူဝ်ႇ ၶွမ်ႇပိဝ်ႇတိူဝ်ႇ ၵႂၢမ်းတႆးၵေႃႈ ၶွမ်ႇပိဝ်ႇတိူဝ်ႇၼၼ်ႉၼႃႇၶႃႈ ၵၼ်ၼေႃႈ ၸၢင်ႈႁဵတ်းၸိူင်ႉႁိုဝ်ၼႆႉ။ ၶွမ်ႇပိဝ်ႇတိူဝ်ႇ။ ၶွမ်ႇပိဝ်ႇတိူဝ်ႇ ဝႃႈၼၼ်ၵေႃႈ ယဝ်ႉၵေႃႈ ၵွင်ႈထၢႆႇႁုၼ်ႇ ၵႂႃႇမဝ်းယၢင်ႇတီႈမၼ်း ၵဵဝ်ႇလွင်ႈၵၢၼ်ႁဵၼ်းၼႃႇ လိူဝ်ၵႂၢမ်းပေႃႈမႄႈ ဢမ်ႇသႂ်ႇၵၢၼ်ႁဵၼ်း ဢမ်ႇသႂ်ႇၸႂ်ၵၢၼ်ႁဵၼ်း ႁဵတ်းႁႂ်ႈပေႃႈမႄႈလႆႈမႆႈၸႂ် ၸွမ်းၼႆႉ သွၼ်ဝႃႈ ႁူင်းၸုၺ်းဢမ်ႇလီၶႃႈ။ ပေႃးႁူင်းၸုၺ်းလီ ဢမ်ႇမီးၶႃႈ ပၼ်ႁႃၸွမ်းၼႆႉ။ ယဝ်ႉၵေႃႈ ၶေႃႈထီႉႁူၵ်းၶႃႈ ၶေႃႈထီႉႁူၵ်း မီးပၼ်ႁႃ ပၼ်ႁႃၵေႃႈ ပၼ်ႁႃၼၼ်ႉၵူၺ်းၶႃႈၼေႃႈ လုင်းမေႃၼေႃႈ။ ပျႅတ်ႉသၼႃႇ။ မီးပျႅတ်ႉသၼႃႇ မီးပျႅတ်ႉသၼႃႇ ပၼ်ႁႃ ၸမ်ႉ တေဝႃႈႁိုဝ်ၶႃႈ ပၢႆးယူႇလီ။ ပၢႆးယူႇလီ။ မီးပၢႆးယူႇလီ မီးပၢႆးယူႇလီယုပ်ႈယွမ်း ပၢႆးယူႇလီယုပ်ႈယွမ်း ယဝ်ႉၵေႃႈ ယေႃးၵႃႇၽယၢတ်ႈၼမ် ယဝ်ႉၵေႃႈ ၸႃႉဢၼ်ပၢႆးယူႇလီယုပ်ႈယွမ်းႁေ ယေႃးၵႃႇၽယၢတ်ႈၼမ် ၸွမ်းၼၼ်ႉၶႃႈ။ ဢၼ်ၼႆႉ သွၼ်ဝႃႈ ႁူင်းၸုၺ်းဢမ်ႇလီၶႃႈ။ ပေႃးႁူင်းၸုၺ်းလီ ယေႃးၵႃႇၽယၢတ်ႈၼႆႉ မၼ်းမႃးၵေႃႈ မေႃႁၢႆၶႃႈ။ ယဝ်ႉၵေႃႈ မွင်ၵေႃႈ ဢမ်ႇပဵၼ်ၶႃႈ။ မိူၼ်ႁဝ်းသိၼ်းသႄၼႆႉ ပီတီႈပူၼ်ႉမႃး တင်းပီၵေႃႈ ဢမ်ႇၼၢဝ်ၵမ်းၶႃႈ။ ပေႃးပၢႆးယူႇလီ ယူႇလီ ပေႃးပၢႆးယူႇလီ ယုပ်ႈယွမ်းၸွမ်းၼႆၼႆႉ သွၼ်ဝႃႈ ၸၢမ်းမႃးယေး သွၼ်ဝႃႈ ႁူင်းၸုၺ်းဢမ်ႇလီၶႃႈ ၼႃႇၼႃႇ။ တႄႉ ႁဵတ်းသင်လႄႈ လၢတ်ႈထိုင် မိူၼ်ဝၼ်းထီႉ 1 ဢၼ်ဝႃႈၼၼ်ႉ ၵွပ်ႈပိူဝ်ႈ ၸႂ်ႉသတိၼမ်ဢိတ်းၶႃႈ ၼႂ်းၵၢၼ်တီႈတေပိၼ်ႇပဵၼ်ၵႂၢမ်းတႆး လၢတ်ႈၵႂၢမ်းတႆး ႁႂ်ႈပီႈၼွင်ႉတႆး ပေႃးပွင်ႇၸႂ်ႁႂ်ႈၼႆၶႃႈ။ ယဝ်ႉၵေႃႈ ၼင်ႇႁိုဝ် ဢၼ် ၼမ်ႉႁူႉဢၼ်လီလီ ဢၼ်လႆႈၵဵပ်းႁွမ်တွမ် ဢဝ်ဝႆႉ တီႈတႃႇတေမႃးပၼ်ပီႈၼွင်ႉတႆးႁဝ်း လႆႈထွမ်ႇလႆႈငိၼ်း မိူဝ်ႈၼႆႉၼႆၵေႃႈ မီးတင်းၼမ်လႄႈ မီးၸႂ်ႉသမႃႇထိသတိဢိတ်းၼိုင်ႈၶႃႈ ၵေႃႈႁႂ်ႈမၼ်းလႆႈလၢတ်ႈပၼ်တဵမ်တဵမ်ထူၼ်ႈထူၼ်ႈၼၼ်ႉၶႃႈၼႃႈ။ ယဝ်ႉၵေႃႈ ၶေႃႈထီႉၸဵတ်းၶႃႈ ၶေႃႈထီႉၸဵတ်း မိူဝ်ႈလႂ်တေလႆႈၸတ်းႁူင်းၸုၺ်းၼႆၼႆႉ မိူဝ်ႈဢၼ်ၼႃႈၵၢၼ် ၼႃႈ ဝႃႈထႆးတေႁွင်ႉ ธุรกิจ ၼႃႈ မိူဝ်ႈၼႃႈၵၢၼ် မိူဝ်ႈဢၼ်သဵင်ႈ ပၢႆးမၢၵ်ႈမီး သဵင်ႈၶၢႆၶူဝ်း သဵင်ႈၵႃႉသဵင်ႈၶၢႆၼေႃႈ ႁဵတ်းဝႆႉၼၼ်ႉ မၼ်းၶိုၼ်ႈယႂ်ႇထၢၼ်ႇပိူၼ်ႈ ဢၼ်ႁိမ်းႁွမ်းၸွမ်းၵၼ် မၼ်းၶိုၼ်ႈယႂ်ႇ မၼ်းလႆႈၶၢႆလီ ယဝ်ႉၵေႃႈ ၶႅင်ႇၶၼ်ၼႃႇ ဝႃႈၸိုဝ်ႈ ဢဵင်ႇၶႄႇ ၶႄႇပိူၼ်ႈလႆႈ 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 ၵႃႉၶၢႆမိူၼ်ၵၼ် ၶႄႇပိူၼ်ႈလႆႈ ၵၢၼ်ၵႃႉၶၢႆယုပ်ႈယွမ်းၸွမ်းၼႆႉ ၶၢႆဢမ်ႇပေႃးလီ ပိူၼ်ႈသင်ႇၶူဝ်းယဝ်ႉ ပိူၼ်ႈဢမ်ႇဢဝ် ဢမ်ႇၼၼ်ၵေႃႈ ပိူၼ်ႈသိုဝ်ႉၵေႃႈ ပိူၼ်ႈတေႃႇ ပိူၼ်ႈတဵၵ်း ၼႃႇႁႅင်းၽႅဝ် ၶၢတ်ႇထုၼ်း လႆႈထုၼ်း ၸိူင်ႉၼႆၶႃႈ။ လုၵ်ႈၼွင်ႉ တပႄး ဢၼ်ပဵၼ်ၵူၼ်းႁဵတ်းၵၢၼ်ပၼ်ႁဝ်းၼၼ်ႉၵေႃႈ မီးပၼ်ႁႃ ၵႆႉမီးပၼ်ႁႃၼႃႇ ၸိူင်ႉၼႆၶႃႈ။ ဢမ်ႇထုၵ်ႇဢမ်ႇမႅၼ်ႈၵၼ်။ ဢမ်ႇထုၵ်ႇဢမ်ႇမႅၼ်ႈၵၼ် တင်းဢၼ်လုၵ်ႈၼွင်ႉႁဝ်း ဢမ်ႇထုၵ်ႇဢမ်ႇမႅၼ်ႈၵၼ် တီႈဢၼ်ႁဵတ်းၵၢၼ်ၸွမ်းၵၼ် တင်းဢၼ်ဢူၺ်းၵေႃႉႁဝ်း ဢၼ်လႆႈႁူမ်ႈပွင်ၵၼ်ၸွမ်းၼၼ်ႉ ၸွမ်းၼႆႉၼႆႉ ပဵၼ်ဝႃႈ ႁူင်းၸုၺ်းမီးပၼ်ႁႃၶႃႈ လူဝ်ႇလႆႈၸတ်းယဝ်ႉၶႃႈ ၼႆႉၼႃႇ။ ႁူင်းၸုၺ်းၼႆႉ မၢင်ၵေႃႉထၢမ်ဝႃႈ ႁိူၼ်းၵူၺ်းႁႃႉၼႆ ဢမ်ႇၸႂ်ႈၶႃႈ။ ႁူင်းၸုၺ်းၼႆႉ သႅင်ႇၶၢႆၶူဝ်းပႃး တီႈလႂ်ၵေႃႈယဝ်ႉ တီႈဢၼ်ႁဝ်းယူႇၼၼ်ႉ ၼၼ်ႉပဵၼ်ႁူင်းၸုၺ်းၶွင်ႁဝ်းၶႃႈ။ ပေႃးမၼ်းလီၼႆ တေမီးပၼ်ႁႃ ဢၼ်လၢတ်ႈမႃးၸွမ်းၼႆႉၶႃႈ။ ဢၼ်ၼႆႉပဵၼ်တီႈယေႃႈယေႃႈၵႅပ်ႈၵႅပ်ႈမၼ်းၶႃႈ။ ဢၼ်ၵႂၢင်ႈလိူဝ်ၼႆႉၼႆႉ လၢတ်ႈၵႂႃႇမိူဝ်ႈဝၼ်းထီႉ 1 ဢေႃႈၶႃႈၼႃႇ။ ဢၼ်ၼၼ်ႉပဵၼ်ယေႃႈယေႃႈၵႅပ်ႈၵႅပ်ႈမၼ်းၶႃႈ။ လၢတ်ႈႁႂ်ႈႁူႉ ႁႂ်ႈလႆႈထွမ်ႇဝႆႉ တေလႆႈ ပိူၼ်ႈႁွင်ႉဝႃႈ ပွၵ်ႈၶိုၼ်း လၢတ်ႈပၼ်ၼမ်ႉႁူႉဢၼ်ၵဝ်ႇၵဝ်ႇ ဢၼ်လႆႈလၢတ်ႈယဝ်ႉၼၼ်ႉ ႁႂ်ႈလႆႈ ၸႃႉဢၼ်ဢမ်ႇလႆႈယိၼ်းၼႆႉ ႁႂ်ႈလႆႈထွမ်ႇယိၼ်း၊ ၸႃႉဢၼ်ယိၼ်းယဝ်ႉၵေႃႈ တေလႆႈတွင်းၶိုၼ်ႈၵၼ် ဢေႃႈၶႃႈ။ ၼႆႉပဵၼ်ၶေႃႈထီႉသွင် တီႈ ၶေႃႈထီႉသၢမ် ၵူတ်းၸွႆႈ ၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၶႃႈ၊ တေလႆႈမီးႁႅင်းၸႂ်လၢတ်ႈ။ မိူဝ်ႈၵႆႈမီးပီႈၼွင်ႉထၢမ်ဝႃႈ ႁူင်ၸုၺ်ႉၼႆႉ ပွင်ႇဝႃႈႁိုဝ်ၶႃႈ ၸိၼ်သႄၼႆၶႃႈဝႃႈ၊ လၢတ်ႈပဵၼ်ၵႂၢမ်းတႆး တီႈပွင်ႇမၼ်း ပွင်ႇဝႃႈၸိူင်ႉႁိုဝ်ၼႆၶႃႈဝႃႈ။ ဢေႃႈ ထၢမ်မိူဝ်ႈၵႆႈၼႆႉ။ ႁူင်ၸုၺ်ႉ တီႈတႄႉလၢတ်ႈဝႆႉဢၼ် တီႈပူၼ်ႉမႃးၶႃႈၼႃႇ၊ ႁူင်ၸုၺ်ႉလၢတ်ႈဝႆႉဢၼ်ၶလိပ်ႉထီႉၼိုင်ႈဢေႃႈၶႃႈ၊ လွင်းပွၵ်ႈၵႂႃႇတူၺ်းလႆႈၶႃႈၼေႃႈ။ တေလႆႈ ဢၼ်ၶေႃႈမုၼ်းမႂ်ႇၼႆႉ တေလႆႈၵႂႃႇတၢင်းၼႃႈထႅင်ႈလႆႈ။ ၶႃႈ ဢေႃႈၶႃႈ ၼၼ်ႉၵေႃႈ ႁဝ်းၶႃႈသိုပ်ႇၶေႃႈထီႉသီႇၶႃႈ။ ဢၼ်ၸိၼ်သႄႁဝ်းၶႃႈ တူၺ်းတူင်ႇၸိၼ် ဢမ်ႇၼၼ်ၵေႃႈ ပေႇတၢင်ႇတင်းၸိၼ်သႄၼႆႉ ပေႃးပီႈၼွင်ႉ ပေႃႈမႄႈပီႈၼွင်ႉၶဝ် ၶႂ်ႈတူၺ်းၼႆ လွင်ႈပေႇတၢင်ႇၼႆႉ တေလႆႈမီးလၢႆးတူၺ်းၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ။ တေလႆႈၵပ်းသိုပ်ႇတၢင်းထူဝ်းရသပ်းႁႃႉ ဢမ်ႇၼၼ်ၵေႃႈ ၸိၼ်သႄတေမိူဝ်းတူၺ်းပၼ်ထိုင်တီႈယူႇႁႃႉ ၸႃႉၵႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ။ ၵၢၼ်တူၺ်းပေႇတၢင်ႇၸိၼ်သႄၼႆႉၶႃႈၼႃႇ ၵေႃႈ တူၺ်းတၢင်းထူဝ်းရသပ်းၵေႃႈလႆႈၶႃႈ၊ ပေႃးမႃးဢမ်ႇလႆႈ တူၺ်းတၢင်းထူဝ်းရသပ်းၵေႃႈလႆႈၶႃႈ။ ဢၼ်လူဝ်ႇၵဵမ်းဝႆႉၼၼ်ႉၼႃႇ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယဝ်ႉၵေႃႈ ယၢမ်းၵိူတ်ႇၶႃႈ။ သီႇဢၼ်ၼႃႇ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယဝ်ႉၵေႃႈ ယၢမ်းၵိူတ်ႇ။ ပေႃးမီးပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇၼႆ ၸွင်ႇၵေႃႈတေတူၺ်းပေႇတၢင်ႇၸိၼ်သႄလႆႈၶႃႈ။ ပေႃးမၢင်ၵေႃႉဝႃႈ မီးပီၵိူတ်ႇလၢႆလၢႆ လိူၼ်ၵိူတ်ႇလၢႆလၢႆ ဝၼ်းၵိူတ်ႇလၢႆလၢႆ ယၢမ်းၵိူတ်ႇလၢႆလၢႆၼႆ ၸွင်ႇတူၺ်းလႆႈၶႃႈ၊ တူၺ်းလႆႈၶႃႈ။ ၵေႃႈလူဝ်ႇတူၺ်းၽႆႉၶႃႈ၊ တူၺ်းလႆႈယူႇ လူဝ်ႇတူၺ်းၽႆႉ။ တႄႇပေႃးၶႂ်ႈတူၺ်းဢၼ် ပေႇတၢင်ႇၸိၼ်သႄၼႆႉ လူဝ်ႇလႆႈႁူႉ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇ တင်းသီႇမဵဝ်းၶႃႈ။ ၸွင်ႇၵေႃႈတေတူၺ်းပေႇတၢင်ႇဢၼ်ၸိၼ်သႄၼႆႉလႆႈၶႃႈၼႃႇ။ ၸိၼ်သႄၸွင်ႇတေတူၺ်းပၼ်လႆႈ ၵွပ်ႈပိူဝ်ႈမၼ်းပဵၼ်တူဝ်ႁဝ်းၵမ်းလဵဝ်ၶႃႈ။ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇ ပဵၼ်ၶွင်ႁဝ်းၵမ်းလဵဝ်ၶႃႈ ၼႆၶႃႈၼႃႇ။ ပေႃးၼၼ်ၼႆ ဢၼ်ဝႃႈတေတူၺ်းပေႇတၢင်ႇၸိၼ်သႄၼႆႉ လူဝ်ႇလႆႈႁိုဝ်ၼႆ လူဝ်ႇလႆႈတဵမ် လူဝ်ႇလႆႈၽွမ်ႉ ဢၼ်ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇၶႃႈ။ ပေႃးဢမ်ႇမီးၽွမ်ႉလႆႈ ပေႃးဢမ်ႇမီးၽွမ်ႉတူၺ်းဢမ်ႇလႆႈၶႃႈ၊ တူၺ်းလႆႈၶႃႈဢေႃႈ။ ၵူၺ်းၵႃႈ လူဝ်ႇလႆႈတူၺ်းၽႆႉၶႃႈ။ ယဝ်ႉတူၺ်းၸိူင်ႉႁိုဝ်လႆႈၽွင်ႈၶႃႈ။ ပေႃးယူႇၸမ် မႃးႁႃၵၼ်ၶႃႈ။ ဢမ်ႇၼၼ် ယူႇၵႆၵေႃႈယဝ်ႉ ယူႇၵႆၵေႃႈယဝ်ႉ ယူႇၸမ်ၵေႃႈယဝ်ႉ ၶႂ်ႈႁႂ်ႈၸိၼ်သႄမိူဝ်းၽႅဝ်ႁေႃၽႅဝ်ႁိူၼ်းႁေ ဢိတ်းၼိုင်ႈ ႁေၵမ်းၼိုင်ႈ ႁေ ဝၢင်ႇႁေၶၢဝ်းၼိုင်ႈ ႁေပွၵ်ႈၼိုင်ႈ ၸိူင်ႉၼႆၵေႃႈ မႃးႁပ်ႉၸိၼ်သႄမိူဝ်းႁိူၼ်းလႆႈၶႃႈ။ ဢမ်ႇၼၼ်ၵေႃႈ မႃးဢမ်ႇလႆႈ ယူႇၵႆၶႃႈ ထူဝ်းတၢင်းထူဝ်းရသပ်းလႆႈၶႃႈ။ တူၺ်းတၢင်းထူဝ်းရသပ်းၵေႃႈလႆႈၶႃႈ။ ယဝ်ႉတေႁူႉသင်ၽွင်ႈၶႃႈ ပေႃးတူၺ်းပေႇတၢင်ႇၸိၼ်သႄၼႆႉ ဢေႃႈ တေႁူႉဝႃႈ ႁဝ်းပဵၼ်ၵူၼ်းထၢတ်ႈသင်ၶႃႈ။ ထၢတ်ႈၼမ်ႉ ထၢတ်ႈမႆႉ ထၢတ်ႈၾႆး ထၢတ်ႈလိၼ် ထၢတ်ႈလူမ်း ႁႃႈထၢတ်ႈၼႆႉ ႁဝ်းပဵၼ်ၵူၼ်းထၢတ်ႈသင် တေလႆႈႁူႉၶႃႈ။ ဢၼ်ၽယႃးပဵၼ်ၸဝ်ႈသွၼ်ၼႆႉ လိၼ် ၼမ်ႉ လူမ်း ၾႆးၼႆႉ မၼ်းပဵၼ်ႁႃႈထၢတ်ႈ ဢၼ်လိူင်ႈတၢင်းသႃႇသၼႃႇယဝ်ႉၶႃႈ။ ဢၼ်ၼႆႉ ဢၼ်ႁဝ်းမႃးလၢတ်ႈတေႃႈလဵဝ်ၼႆႉ ဢမ်ႇပႃးလွင်ႈသႃႇသၼႃႇသေဢိတ်းၶႃႈၼႃႇ၊ ယႃႇပေၶဝ်ႈၸႂ်ၽိတ်း။ ဢမ်ႇၸႂ်ႈဝႃႈ ဢူဝ်း ၵျႃႉလိူဝ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈမီးသီႇထၢတ်ႈ ဢၼ်ၼႆႉမီးႁႃႈထၢတ်ႈ ဢမ်ႇၸႂ်ႈၶႃႈ။ ဢၼ်ၼၼ်ႉဢမ်ႇၸႂ်ႈလွင်ႈသႃႇသၼႃႇၶႃႈ၊ ဢၼ်ၼၼ်ႉပဵၼ်လွင်ႈပေႇတၢင်ႇၶႃႈ၊ ဢၼ်ၼၼ်ႉပဵၼ်လွင်ႈပေႇတၢင်ႇ ဢမ်ႇၸႂ်ႈလွင်ႈသႃႇသၼႃႇ ထွမ်ႇဝႆႉၶႃႈၼႃႇ၊ ပဵၼ်လွင်ႈပေႇတၢင်ႇၶႃႈ။ ပေႇတၢင်ႇၼႆႉ တေမီးႁႃႈထၢတ်ႈၶႃႈၼႃႇ၊ ထၢတ်ႈၼမ်ႉ ထၢတ်ႈမႆႉ ထၢတ်ႈၾႆး ထၢတ်ႈလိၼ် ထၢတ်ႈထွင်း မီးႁႃႈထၢတ်ႈၶႃႈ။ ၵဵဝ်ႇၵပ်းသႃႇသၼႃႇၶႃႈၼႃႇ၊ သႃႇသၼႃႇၼႆႉ လိၼ် ၼမ်ႉ ၾႆး လူမ်း ၸိူင်ႉၼႆၶႃႈ။ ၵႃႈတူၺ်းၸိုဝ်ႈၵေႃႈ ဝႆႉတွပ်ႇလင်မႆႉၶႃႈၼႃႇ။ တေႃႈလဵဝ်ၼႆႉ တေပၼ်ၶေႃႈမုၼ်းၵၼ်တိၵ်းတိၵ်းၶႃႈ။ ၶေႃႈထီႉၼိုင်ႈၼႆႉ တေလႆႈႁူႉဝႃႈ တူဝ်ၸဝ်ႈၵဝ်ႇပဵၼ်ၵူၼ်းထၢတ်ႈသင်ၼေႃႈ၊ ပွင်ႇၸႂ်ၸွမ်းၵၼ်ၶႃႈၼေႃႈ။ တီႈသျႄးပၼ်ပီႈပၼ်ၼွင်ႉ ပၼ်ဢူၺ်းၵေႃႉဢူၺ်းသေႇ ႁႂ်ႈပေႃးလႆႈထွမ်ႇယိၼ်းၸွမ်းၵၼ်ၶႃႈ၊ တေလႆႈႁူႉၸွမ်းၵၼ်ၶႃႈ။ ယဝ်ႉၵေႃႈ ၶေႃႈထီႉသွင် တေလႆႈႁူႉသင်ၶႃႈၼႆ တေလႆႈႁူႉဝႃႈ သဵၼ်ႈတၢင်း ဢၼ်ႁဝ်းတေလႆႈၵႂႃႇယႃႉၼၼ်ႉ ၼႂ်းပီၼၼ်ႉ ၼႂ်းလိူၼ်ၼၼ်ႉ ၼႂ်းဢႃႇယုၼၼ်ႉ တေလႆႈၵႂႃႇယႃႉ လွင်ႈလီ လွင်ႈၸႃႉ လွင်ႈႁၢႆႉ လွင်ႈလီၸိူဝ်းၼႆႉၼႆႉ တေလႆႈႁူႉၸိူဝ်းၼၼ်ႉၶႃႈ။ ယဝ်ႉၵေႃႈ သၢမ်မႃး တေလႆႈႁူႉဝႃႈ ထုၵ်ႇလီႁဵတ်းၵိၼ်ၵၢၼ်သင်လႄႈ ႁႂ်ႈမၼ်းပေႃးမၢင်ႈမီးလီပဵၼ် ဢွင်ႇ မၢၼ် ဢွင်ႇမၢၼ် ၼႂ်းၽဝၸၢတ်ႈပၢၼ်ၼႆႉ ၸိူင်ႉၼႆၶႃႈ။ ႁႂ်ႈပေႃးၶိုၼ်ႈယႂ်ႇ ႁႂ်ႈပေႃးမႅၼ်ႈၼမ်ၸဝ်ႈၵဝ်ႇႁေလႄႈ ႁဵတ်းယဝ်ႉၵေႃႈ မီးငိုၼ်းမီးၶမ်း မိူၼ်ၼင်ႇပိူၼ်ႈၼၼ်ႉၼႆ ၼႂ်းၽဝၸၢတ်ႈပၢၼ်ၸဝ်ႈၵဝ်ႇၼႆႉၼႆ တေလႆႈႁူႉဢၼ်ၼၼ်ႉၶႃႈ။ ႁဵတ်းယဝ်ႉၵေႃႈ သိူမ်ၼႃႇ ႁဵတ်းယဝ်ႉၵေႃႈ ၸွႆႈပၼ် ၸူဝ်ႈၸႃႇတႃႇၸဝ်ႈၵဝ်ႇၵေႃႈ လီၶိုၼ်ႈ၊ ပၢႆးမၢၵ်ႈမီးၸဝ်ႈၵဝ်ႇၵေႃႈ ၶိုၼ်ႈယႂ်ႇ ႁဵတ်းၼႆၶႃႈ။ ဢၼ်ၼႆႉ တေလႆႈႁူႉ။ ၸၢၵ်ႇပႄႇတၢင်ႇ တေလႆႈႁူႉတီႈပႄႇတၢင်ႇသိၼ်သႄၶႃႈ။ တေႁူႉႁၢင်ႈထႅင်ႈၶႃႈ တေလႆႈႁူႉဝႃႈ ႁဝ်းတေ ႁဵတ်းတူဝ်ၸိူင်ႉႁိုဝ် ႁဵတ်းဢၵျၢင်ႉႁဝ်းၸိူင်ႉႁိုဝ်လႄႈ ႁိုင်ပေႃး ႁႂ်ႈတူဝ်ႁဝ်းၼႆႉဢွင်ႇမိၼ် တူၺ်းၶႃႈၼႃႈ။ မၢင်ၵေႃႉၼႆႉ လႃႇပိူၼ်ႈ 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 ၶိုၼ်ႈယႂ်ႇပႅတ်ႈႁိုဝ်ၼႆၵေႃႈမီးၶႃႈ။ မၢင်ၵေႃႉ ယေႃးပိူၼ်ႈ ယေႃးပိူၼ်ႈ ယေႃးပိူၼ်ႈလႄႈ ၶိုၼ်ႈယႂ်ႇၵေႃႈမီး။ မၢင်ၵေႃႉ ဢမ်ႇဢုပ်ႇ ဢမ်ႇသူပ်း ဢမ်ႇလၢတ်ႈ ဢမ်ႇသဵင်လႄႈ ၶိုၼ်ႈယႂ်ႇၵေႃႈမီး။ မၼ်းမီးဢၵျၢင်ႉမိူၼ်ၵၼ်ၶႃႈ။ ဢၵျၢင်ႉၸွမ်းၼႆႉ တေႁူႉလႆႈမိူဝ်ႈတူၺ်းပႄႇတၢင်ႇသိၼ်သႄဝႃႈ တေလႆႈႁဵတ်းဢၵျၢင်ႉၸိူင်ႉႁိုဝ်လႄႈ ႁႂ်ႈပၢႆးမၢၵ်ႈမီးၶိုၼ်ႈယႂ်ႇၼႆ တေႁူႉလူၺ်ႈပႄႇတၢင်ႇသိၼ်သႄၶႃႈ။ ၼႆႉ ႁဵတ်းဢၵျၢင်ႉႁႂ်ႈၶိုၼ်ႈယႂ်ႇ ၸွမ်းၼႆႉၶႃႈ။ ယဝ်ႉၵေႃႈ တေႁူႉဢၼ်ထႅင်ႈၼႆႉၼႆႉ တေႁူႉဝႃႈ ၼႃႇ တေမီး ဢုပတ်ႉတိႁဵတ်ႇၼႆႉ ၵႂၢမ်းတႆးဝႃႈႁိုဝ်။ ၽေးၵိုင်ႉၵၢင်ႉ။ တေမီးၽေးၵိုင်ႉၵၢင်ႉ ၶိင်ႇလႂ် လိူၼ်လႂ် ပီလႂ် ၸိူင်ႉၼႆၶႃႈ။ ၸၢင်ႈမီးၽေးၵိုင်ႉၵၢင်ႉ ဢၶိင်ႇယၢမ်းလႂ် ၸိူင်ႉၼႆၶႃႈ။ ယဝ်ႉၵေႃႈ တေမီး ႁဝ်းတေလႆႈမီးသတိ။ လႆႈၶႃႈ။ ဢေႃႈ လႆႈၶႃႈ လႆႈၶႃႈ ၶႃႈ။ ယဝ်ႉၵေႃႈ တေလႆႈဝႄႈ ႁဝ်းတေလႆႈထူပ်းၽေးၽႆးႁၢင်ႈၸိူင်ႉၼၼ်ၶႃႈ။ တေလႆႈဝႄႈၸိူင်ႉၼႆ ၽေးၶဵၼ် ဢဝ် တေလႆႈထူပ်းၽေးၶဵၼ်ၸိူင်ႉ ဢဝ် တေလႆႈဝႄႈပႅတ်ႈၸိူင်ႉၼႆ ၼႆႉတေလႆႈႁူႉၶႃႈ။ ပေႃးဝႃႈတူၺ်းပႄႇတၢင်ႇသိၼ်သႄ ယဝ်ႉၵေႃႈ တေလႆႈႁူႉထိုင်ဝႃႈ ၽဝ်ႇႁဝ်းၼႆႉ သၢဝ်ႁဝ်းၼႆႉ ၸွင်ႇမၼ်းမီးပိူၼ်ႈၼႃႇ ၸွင်ႇမီးမိုဝ်းထီႉသၢမ်ၶဝ်ႈမႃး ၸွင်ႇမီးၸူႉၼႆ ႁူႉလႆႈၶႃႈ။ ယဝ်ႉၵေႃႈ ၸွင်ႇမီးၵူၼ်းဢၼ်ၶိတ်းႁၢႆႉတေႃႇႁဝ်းႁႃႉ ဝူၼ်ႉႁၢႆႉတေႃႇႁဝ်းႁႃႉ ၵိုတ်းႁၢႆႉသႂ်ႇႁဝ်းႁႃႉ ၵိုတ်းႁၢႆႉတေႃႇႁဝ်း ႁဵတ်းႁၢႆႉသႂ်ႇႁဝ်း ၸွမ်းၼႆႁဝ်းတေႁူႉလႆႈၶႃႈ။ မီးၵူၼ်းၵျၢမ်ႇဢမ်ႇလီ မီးၵူၼ်းၵျၢမ်ႇဢမ်ႇလီသႂ်ႇႁဝ်းၼႆ ႁဝ်းတေႁူႉလႆႈၶႃႈ။ ယဝ်ႉၵေႃႈ ႁဝ်းတေလႆႈႁူႉလႆႈဝႃႈ ႁဝ်းတေဢဝ်ၽူဝ်ဢဝ်မေးၼႆႉ တေဢဝ်ၵူၼ်းၵႆလီႁႃႉ ၵူၼ်းၸမ်လီႁႃႉ ၵူၼ်းတႆးလီႁႃႉ ၵူၼ်းထႆးလီႁႃႉ ၵူၼ်းၽရင်ႇလီႁႃႉ ၸိူင်ႉၼႆ တေလႆႈႁူႉ ဝႃႈၵူၼ်းၽိဝ်ၶၢဝ်ဢႃႉ ၵူၼ်းၽိဝ်လမ်ဢႃႉ ၽိဝ်ၸိူဝ်းၵေႃႈ တေႁူႉလႆႈ ၼႃႈတႃတေၶၢႆႉၶၢႆႉၸိူင်ႉၼႆ တေႁူႉလႆႈၶႃႈ ၸွမ်းၼႆၶႃႈ။ ပႄႇတၢင်ႇၶႄႇ ပႄႇတၢင်ႇသိၼ်သႄ။ ယဝ်ႉၵေႃႈ ၽူဝ်ၼႆႉ တေပဵၼ်ၽူဝ်သႅၼ်းလႂ် တေမီးဢၵျၢင်ႉၸိူင်ႉၼႆ ၸွမ်းၼႆႁူႉလႆႈၶႃႈ။ မေးၵေႃႈ တေပဵၼ်မေးသႅၼ်းလႂ် ဢၵျၢင်ႉၸိူင်ႉၼႆၵေႃႈ တေလႆႈႁူႉလႆႈၶႃႈ ၸွမ်းၼႆ တေႁူႉလႆႈၶႃႈ။ ဢၼ်ၼၼ်ႉ ပႄႇတၢင်ႇသိၼ်သႄ။ ဢမ်ႇၸႂ်ႈဝႃႈ မၼ်းၵႄႈလိူဝ်ၽြႃးပဵၼ်ၸဝ်ႈၵွၼ်ႇယူႇ ႁူႉလႆႈသဵင်ႈသဵင်ႈၼႆ ဢမ်ႇၸႂ်ႈၶႃႈ။ ဢၼ်ၼႆႉ ႁဝ်းဝႃႈၸွမ်းၵျၢမ်းပႄႇတၢင်ႇၶႃႈၵႃႈ။ ပိူၼ်ႈလၢတ်ႈဝႆႉဝႃႈၸိူင်ႉၼႆ လၢတ်ႈဝႆႉ မီးဝႆႉဝႃႈၸိူင်ႉၼႆ။ မၼ်းမႅၼ်ႈတႄႉတႄႉၶႃႈ။ ပၢၼ်ၽယႃးပဵၼ်ၸဝ်ႈလၢတ်ႈဝႃႈ ၽယႃးပဵၼ်ၸဝ်ႈ တေလႆႈပဵၼ်ၽယႃးပဵၼ်ၸဝ်ႈၵေႃႈ လႆႈပဵၼ်ၽယႃးပဵၼ်ၸဝ်ႈတႄႉတႄႉ ႁဝ်းလႆႈဝႆႈၵူႈဝၼ်းၼႆၶႃႈလူး။ ပႄႇတၢင်ႇၼႆႉ ယဝ်ႉၵေႃႈ တီႈမိူဝ်ႈတေမီးလွင်ႈတၢင်း တႃႇတီႈတေၸဵပ်းမႆႈ ၶိင်ႇလႂ် ၶၢဝ်းလႂ် ယၢမ်းလႂ် ပီလႂ် လိူၼ်လႂ် ႁဝ်းတေၸဵပ်းမႆႈ ၸွမ်းလွင်ႈတၢင်းႁၢင်ႈ တၢင်းၵိၼ်ႁႃႉ တၢင်းယမ်ႉႁႃႉ တၢင်းၵႂႃႇတၢင်းပႆ တၢင်းဢုပ်ႇတၢင်းလၢတ်ႈႁႃႉ ႁဝ်းတေထူပ်းၽေးၽႆးလွင်ႈပၢႆးယူႇလီၼႆႉ။ ယဝ်ႉ ဢၼ်ၽေးၽႆးလွင်ႈပၢႆးယူႇလီ ဢၼ်ႁဝ်းတေလႆႈထူပ်းၼႆႉ မၼ်းတေပဵၼ်ၵဵဝ်ႇလူၺ်ႈ ပွတ်းၼိူဝ်ႁႃႉ ပွတ်းၵၢင်ႁႃႉ ပွတ်းတႂ်ႈႁႃႉ။ ပေႃးပွတ်းၼိူဝ် တေပဵၼ်မႆႉၵဵၼ်းႁႃႉ သဵၼ်ႈလိူတ်ႈၼႂ်းသမွင်တႅၵ်ႇႁႃႉ ဢမ်ႇၼၼ် မႃး ႁူဝ်ၶႆႈၽၢႆႇလဵဝ် ႁူဝ်ၶႆႈၽၢႆႇလဵဝ်ဢႃႉ တေဢမ်ႇၼၼ် ပွတ်းၵၢင် တေပဵၼ်ႁူဝ်ၸႂ်ႁႃႉ တေပဵၼ် ပွတ်းႁႃႉ တပ်းႁႃႉ သႆႈႁႃႉ ၸိူင်ႉၼႆ ႁဝ်းတေႁူႉလႆႈၶႃႈ တေႁူႉလႆႈ။ ပေႃးႁဝ်းဝႃႈ ပီၼႆႉၼႆႉ ႁႂ်ႈၵႂႃႇတူၺ်းႁူဝ်ၸႂ်ၶႃႈၼႃႇ ၼႆ ပေႃးၵႂႃႇၵူတ်ႇၼႆ မၼ်းတိုၼ်းမီးၵမ်းလဵဝ်ၶႃႈ။ သဵၼ်ႈလိူတ်ႈႁူဝ်ၸႂ် ၸမ်တေတီပ်ႇဢဝ်ၶႃႈၼႃႇ ၼႆၵမ်းလဵဝ်ၶႃႈ။ ဢယၢမ်ႈၵႂႃႇတၵ်ႉလၢႆ ဢယၢမ်ႈတူၺ်းပၼ်လၢႆၵေႃႉၶႃႈၼႃႇ။ မၼ်းၸႂ်ႈၶႃႈ ႁူဝ်ၸႂ်မၼ်းလၢႆလၢႆမဵဝ်းၶႃႈၵႃႈ မၼ်းတေႁူႉလႆႈဝႃႈ ပေႃးႁဝ်းဢမ်ႇယူႇလီၼႆ မၢင်ၵေႃႉႁဝ်းဝႃႈ ဢမ်ႇယူႇလီၼႆ ႁူႉဝႃႈဢမ်ႇယူႇလီၵူၺ်းၶႃႈၼႃႇ။ ၵူၺ်းၵႃႈဢမ်ႇႁူႉဝႃႈဢမ်ႇယူႇလီၼႆ မၼ်းဢမ်ႇယူႇလီၸိူင်ႉႁိုဝ်။ ၵူၺ်းၵႃႈ ပႄႇတၢင်ႇသိၼ်သႄၼႆႉ တေလၢတ်ႈလႆႈဝႃႈ မၼ်းတေဢမ်ႇယူႇလီလူၺ်ႈလွင်ႈဢၼ်ၼႆႉ ႁႂ်ႈလႆႈၵႂႃႇၵူတ်ႇ ၵႂႃႇသဵၵ်ႉ ၵႂႃႇတူၺ်းတီႈၼႆႈ ယဝ်ႉတေထူပ်း တေႁၼ် ၼႆၵမ်းလဵဝ်ၶႃႈ။ မီးလၢႆၵေႃႉၶႃႈ မႃးတူၺ်း ႁဝ်းဝႃႈ တေဢမ်ႇယူႇလီၼႆ တေလွင်ႈလမ်းသႆႈဢၼ်ၼႆႉ ၵႂႃႇၵူတ်ႇၵႂႃႇၺႃးမႃးလဵင်ႉၵမ်းလဵဝ်ၶႃႈ။ တႄႇဝႃႈမၼ်းပဵၼ်လႆႈ မႃးလဵင်ႉ ရယ ရိူမ်ႈတူၼ်ႈ ႁၢႆလႆႈၶႃႈ။ ၸိူင်ႉၼႆ မၼ်းၵေႃႈႁၵ်ႉသႃတၼ်းၼႆႉ ၼႄႉ ၶေႃႈလီ ၽွၼ်းလီ ဢၼ်တူၺ်းပႄႇတၢင်ႇသိၼ်သႄၼႆႉ မၼ်းလီၸိူင်ႉၼႆၶႃႈ။ တေလႆႈႁူႉတၼ်း ယေႃးၵႃႇဢၼ်ပဵၼ် ၵူၼ်းႁဝ်းတေထူပ်းၽေး ဢၼ်ႁဝ်းတေၺႃး ၸိူင်ႉၼႆ တေႁူႉတၼ်းၵႃႈ။ မဵဝ်းႁၢင်ႈၵေႃႈယဝ်ႉ ဝႃႈဝႆႉ ၶႅၼ်းလီလိူဝ်ဝႆႉဝႃႈၶႃႈ။ ပေႃးဝႆႉဝႃႈၼႆ ပဵၼ်ယဝ်ႉ ဢလူဝ်း ၵဝ်လိုမ်းလၢတ်ႈမႂ်းဢႃႈ ၼႆ ဢမ်ႇထူဝ်းၶႃႈၼႆ။ ၵဝ်လိုမ်းလၢတ်ႈမႂ်း ၵဝ်လိုမ်းမွၵ်ႇမႂ်းၼႆ ဢမ်ႇထူဝ်းၶႃႈ။ ပေႃးမီးၵႂၢမ်းဝႃႈလိုမ်းၶဝ်ႈမႃးၼႆ လၢတ်ႈဝႆႉ ၶႅၼ်းလီလိူဝ်ဝႆႉလၢတ်ႈ ၼႃႈ။ ယဝ်ႉၵေႃႈ တေလႆႈႁူႉပႃးဢၼ် တၢင်းၼႃႈၼႆႉ ႁဝ်းတေပဵၼ်မႃးၸိူင်ႉႁိုဝ် ၽဝၸၢတ်ႈပၢၼ်ႁဝ်းၼႆႉ တေမၢၵ်ႈမီးလီပဵၼ်ၸိူင်ႉႁိုဝ် ၸိူင်ႉၼႆၶႃႈ။ ႁဝ်းတေထူပ်းၵူၼ်းၸိူင်ႉႁိုဝ် ယဝ်ႉၵေႃႈ တေလႆႈႁူႉၽႅဝ်ဝႃႈ လုၵ်ႈတဝ်ႈႁဝ်းၼႆႉ တေလဵင်ႉယၢပ်ႇလဵင်ႉငၢႆႈ တေပဵၼ်လုၵ်ႈတဝ်ႈသႅၼ်းလႂ် တေလူဝ်ႇလႆႈလဵင်ႉၸိူင်ႉႁိုဝ် ဢဝ်ၸႂ်ၸိူင်ႉႁိုဝ် တေလႆႈႁူႉၶႃႈ ၼေႃႈၶႃႈ။ ယဝ်ႉၵေႃႈ တေလႆႈႁူႉၽႅဝ် ႁူဝ်ၼွၼ်းၶႃႈ တေလႆႈဝၢႆႇႁူဝ် တင်းလၢႆ သီၶူဝ်းၼုင်ႈၶူဝ်းယွင်ႈ သီတီႈယူႇတီႈၼွၼ်း သီႁေႃသီႁိူၼ်း ပေႃးတေႁဵတ်းႁိူၼ်း တေဝၢႆႇၼႃးၵႂႃႇတင်းလၢႆ ၸိူင်ႉၼႆၶႃႈ။ ယဝ်ႉၵေႃႈ တေလႆႈႁူႉၽႅဝ်ပႃး ၵၢၼ်သိုဝ်ႉလူတ်ႉသိုဝ်ႉၵႃး ၵၢၼ်ၸႂ်ႉထူဝ်းရသပ်း ၵၢၼ်ၸႂ်ႉၶွမ်ႇပိဝ်ႇတိူဝ်ႇ ၵၢၼ်ၸႂ်ႉၸွမ်းၼႆႉ တေၸႂ်ႉလူတ်ႉၵႃးသီသင် ၸိူင်ႉၼႆၶႃႈ။ သိုဝ်ႉၶႅပ်း သိုဝ်ႉမူၵ်ႇႁူဝ် သိုဝ်ႉမၢၼ်ႇတႃ တေသိုဝ်ႉၸိူင်ႉႁိုဝ်ၼႆႉ ၵွပ်ႇမၼ်းၼၼ်ႉၶႃႈၼႃႇ တေၵွပ်ႇမူၼ်းၼႃႇ ၵွပ်ႇၸိူင်ႉႁိုဝ်ၼႆႉ ပေႃးဝႃႈ သႂ်ႇၸႂ်တႄႉတႄႉၼႆၵေႃႈ တေတူၺ်းပႃးၸွမ်းၼႆလႄႈၶႃႈ။ ပိူၼ်ႈႁွင်ႉဝႃႈ ၶူဝ်းသွင်ႇၼႆၶႃႈၼေႃႈ။ ၶူဝ်းယွင်ႈ ပဵၼ်ၵႅဝ်ႈပဵၼ်သႅင်ၸွမ်းၼႆၶႃႈ။ ၸႂ်ႉသီသင်လီ ၶူဝ်းသွင်ႇ ၶူဝ်းသွင်ႇၸွမ်းၼႆ ၸႂ်ႉသီသင်လီ သႂ်ႇၵႅဝ်ႈ သႂ်ႇဝႅၼ် သႂ်ႇသၢႆၶေႃးၸွမ်းၼႆ တိုဝ်းသႅင် တိုဝ်းသႅင်သင်လီၼႆ တေလႆႈႁူႉၶႃႈ။ ပေႃးတူၺ်းပေႇတၢင်ႇ တိုဝ်းဢဝ်မၼ်းလီၸိူင်ႉႁိုဝ်ၼႆၵေႃႈ တေႁူႉလႆႈၶႃႈ။ လီႁဵတ်းႁႂ်ႈၵႆႉဢႃႈ ႁဝ်းၶၢၼ်ႉၼႆ ၶႂ်ႈႁဵတ်းႁႂ်ႈႁဝ်းၵႆႉဢႃႈ ဢမ်ႇၼၼ် ႁဝ်းၵႆႉပူၼ်ႉတီႈၼႃႇ လႆႈၶႂ်ႈႁဵတ်းႁႂ်ႈႁဝ်းၶၢၼ်ႉၼႆ ၼႆၵေႃႈ ယူႇတီႈႁဝ်း မၼ်းႁဵတ်းလႆႈၶႃႈ မၼ်းတူၺ်းလႆႈၶႃႈ။ သီလႂ်လႄႈ ၸႂ်ႉၵပဝ်ႇငိုၼ်းၸိူင်ႉႁိုဝ်ၼႆၼေႃႈ ၸႂ်ႉထူင်ငိုၼ်းၸိူင်ႉႁိုဝ် ၸွမ်းၼႆ လိူၵ်ႈလႆႈၶႃႈ ႁူႉလႆႈၶႃႈ ၸွမ်းၼႆ ႁူႉလႆႈၽႅဝ် ႁဝ်းတေႁႃဢူၺ်းၵေႃႉ ႁဝ်းတေႁႃ ထႆးပိူၼ်ႈဝႃႈ ႁုၼ်ႈသူၼ်ႇ ႁဝ်းတေႁႃဢူၺ်းၵေႃႉ မဵၵ်ႉသူႇ ၵမ်းမဵၵ်ႉသူႇ ၵမ်းမၢၼ်ႈၼၼ်ႉၼႃႇ တႆးၵေႃႉ ႁဝ်းတေႁႃတႆးၵေႃႉၸိူင်ႉႁိုဝ် လႄႈမႃးႁူမ်ႈပွင်ၵၼ် လႄႈၵႃႉၶၢႆလႄႈၶိုၼ်ႈ ႁဝ်းတေႁဵတ်းၵေႃႉၵၼ်တင်းၵူၼ်းပီလႂ် ၸွမ်းၼႆၶႃႈ တေႁူႉလႆႈၶႃႈ။ ၵူၼ်းပီလႂ် လိူၼ်လႂ် ဝၼ်းလႂ် လႄႈႁဵတ်းၵႃႉ ၵၢၼ်ၵႃႉၵၢၼ်ၶၢႆၸွမ်းၵၼ်ၼႆ တေၶိုၼ်ႈယႂ်ႇမႂ်ႇသုင် ႁၢင်ႈမီးလီပဵၼ်မိူၼ်ပိူၼ်ႈၼႆ။ ဢမ်ႇၼၼ် ႁဝ်းတေႁပ်ႉလုၵ်ႈၼွင်ႉတပႄးၼႆႉ ႁုၼ်ႇႁၢင်ႈၸိူင်ႉႁိုဝ် ၸိူင်ႉၼႆၶႃႈ။ ၸွမ်းၼႆၶႃႈ ပေႇတၢင်ႇ ဢၼ်သိၼ်သႄႇတေလၢတ်ႈပၼ်ၼၼ်ႉ မီးၸွမ်းၸိူင်ႉၼႆၶႃႈ။ ၼမ်လိူဝ်ၼႆႉၶႃႈ ၵႆႉၵႃႈလၢတ်ႈပၼ် ၵႅပ်ႈၵႅပ်ႈမၼ်းၸိူင်ႉၼႆၶႃႈ။ တေလႆႈပွင်ႇၸႂ်ၵၼ်ဝႃႈ ဢူၺ်း ပေႃးတူၺ်းပေႇတၢင်ႇတီႈသိၼ်သႄႇၼႆႉ တေႁူႉသင်ၽွင်ႈဢႃႈ မၼ်းႁူႉၸိူင်ႉၼႆၶႃႈ။ မီးၽွၼ်းလီသင်ၽွင်ႈဢႃႈ ၽွၼ်းလီၵေႃႈ ပဵၼ်ၸိူင်ႉၼႆၶႃႈၼႃႇ ဢၼ်လၢတ်ႈၼႆႉ။ ၶေႃႈတေႃႇၵႂႃႇလႄႈၶႃႈ ၶႃႈဝႃႈတဵမ်ထူၼ်ႈၼႃႇ ဢၼ်ၼႆႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵေႃႈလႆႈထိုင်ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်း ၵႂႃႇဝႆႉဢိတ်းၶႃႈၼႃႇ ၵွပ်ႈပိူဝ်ႈဝႃႈ ၵူၼ်းသျႄး ၵူၼ်းတူၺ်းမၼ်း ပေႃးမီးၼမ်ၶႃႈ။ ပေႃးၵူၼ်းသျႄး ၵူၼ်းတူၺ်းမီးၼမ် ႁဝ်းတေလၢတ်ႈထိုင်ထိုင် ႁႂ်ႈပွင်ႇၸႂ်။ ပေႃးၵူၼ်းတူၺ်း ၵူၼ်းသျႄးမၼ်း ပေႃးမီးၼမ် ႁဝ်းတေၵႂႃႇဝႆးဝႆးၶႃႈ ယဝ်ႉၵမ်းလဵဝ်။ ၸွမ်းၼၼ် ၸွႆႈၵူတ်းလၢႆႉ ၵူတ်းသျႄးပၼ်ၼမ်ၼမ် တေႁဝ်းတေလႆႈလၢတ်ႈထိုင်ထိုင် ႁႂ်ႈပွင်ႇၸႂ် သပ်းလႅင်းၵႂၢင်ႈယၢဝ်းလိူဝ်ၼႆႉ။ တီႈႁဝ်းလၢတ်ႈပွတ်းပွတ်းၼႆႉ ၵွပ်ႈပိူဝ်ႈၵူၼ်းတူၺ်းမၼ်းမီးၵႄႇ ၵူၼ်းထွမ်ႇမီးၵႄႇ ၵူၼ်းသျႄးမီးၵႄႇ။ ပေႃးမီးၵႄႇၼႆ ႁဝ်းလၢတ်ႈၵေႃႈ ႁဝ်းဢမ်ႇပေႃးၶႂ်ႈလၢတ်ႈၼမ် ၶေႃႈမုၼ်းၵေႃႈ ႁဝ်းၵေႃႈဢမ်ႇၶႂ်ႈလၢတ်ႈထိုင် ႁဝ်းၵေႃႈတေလၢတ်ႈဝႆးဝႆး ႁဝ်းၵေႃႈဢွၵ်ႇၵႂႃႇ။ ဢေႃႈ ၶေႃႈထီႉႁႃႈၵွၼ်ႇၶႃႈယဝ်ႉ။ ဢၼ်ၸိၼ်သႄႇႁဝ်းၶႃႈ တူၺ်းယၢမ်းလီ ယၢမ်းၼႆႉ မိူၼ်ၼင်ႇဝႃႈ ယၢမ်းတေၽုၺ်ႇလၢၼ်ႉမႂ်ႇ တေၽုၺ်ႇလၢၼ်ႉမႂ်ႇ တီႈၶၢႆၶူဝ်းၶၢႆလဵင်းႁိုဝ် တေႁဵတ်းပၢႆးမၢၵ်ႈမီးဢၼ်မႂ်ႇ လွင်ႈၶိုၼ်ႈႁိူၼ်းမႂ်ႇ ၸိူင်ႉၼႆ ၶၢဝ်းယၢမ်းတူၺ်း လွင်ႈၸိၼ်သႄႇတူၺ်းၼႆႉ တူၺ်းယၢမ်းၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယၢမ်းၼႆႉ ပေႃးသိၼ်သႄႇၼႆႉ ထိုဝ်တႄႉတႄႉၶႃႈ ထိုဝ်ၼေႃႈ။ ဢေႃႈၶႃႈ ယုမ်ႇယမ်တႄႉတႄႉၶႃႈ ပိူၼ်ႈယၢမ်းၼႆႉ ၵွပ်ႈသင်ၼႆၼႆႉ ႁဝ်းမႃးတူၺ်းၵၼ်ၼႆၶႃႈ။ ၵူၼ်းဢၼ်ဢမ်ႇပေႃးမၢၵ်ႈမီး ၼွၼ်းယူႇတဵင်းၼိုင်ႈ၊ ၵူၼ်းမၢၵ်ႈမီး ၼွၼ်းယူႇတဵင်းၼိုင်ႈ၊ ၼွၼ်းၸမ်ၵၼ် ၼွၼ်းတိတ်းၵၼ် ပဵၼ်မႄႈမၢၼ်းမိူၼ်ၵၼ် တေၵိူတ်ႇလုၵ်ႈမိူၼ်ၵၼ် တေၵိူတ်ႇလုၵ်ႈမိူၼ်ၵၼ်။ ၵူၼ်းဢၼ်ပၢႆးမၢၵ်ႈမီး ၵူၼ်းဢၼ်ပၢႆးမၢၵ်ႈမီးၼေႃႈ ၵူၼ်းပၢႆးမၢၵ်ႈမီး ၼွၼ်းတဵင်းၼႆႉ ၵူၼ်းဢၼ်ပေႃးမၢၵ်ႈမီး ၼွၼ်းတဵင်းၼႆႉ တေၵိူတ်ႇလုၵ်ႈမိူၼ်ၵၼ်ၶႃႈ ၼႃႇ။ ဢၼ်ၶဝ်ပိူင်ႈၵၼ် 1 မိၼိတ်ႉၵူၺ်းၶႃႈ 1 မိၼိတ်ႉ။ ပေႃးဝႃႈ ၵူၼ်းဢၼ်ပၢႆးမၢၵ်ႈမီးၵိူတ်ႇ 11 မူင်း ၼႃႇ 11 မူင်း 35 မိၼိတ်ႉ ၼၼ်ႉလႄႈ ႁဝ်းဝႃႈ 35 ၼႃးထီး ၼေႃႈ 35 ၼႃးထီး။ ၵူၼ်းဢၼ်ပေႃးမီးငိုၼ်းၼႆႉ ၵိူတ်ႇ 11 မူင်း 34 မိၼိတ်ႉ ပိူင်ႈၵၼ် 1 မိၼိတ်ႉၵူၺ်းၼႃႇ။ သင်ဝႃႈႁဝ်းမႃးၵိူတ်ႇ 11 မူင်း 34 မိၼိတ်ႉၼႆႉ ႁဝ်းၵေႃႈတေပဵၼ်လုၵ်ႈၵူၼ်းဢၼ်ပေႃးမီးၼႆႉ။ ပေႃးႁဝ်းဢူတ်းၸႂ်ဢိတ်းၼိုင်ႈ မႃးၵိူတ်ႇတီႈ 11 မူင်း 35 မိၼိတ်ႉ ႁဝ်းၵေႃႈတေၵိူတ်ႇပဵၼ်လုၵ်ႈသထေးဢႃႉ။ ၼႆႉ ၶၢဝ်းယၢမ်းၼႆႉ ႁဝ်းသိၼ်ႇသႄႇၼႆႉ ဝႆႉႁႅင်းတႄႉတႄႉၶႃႈ ယုမ်ႇယမ်တႄႉတႄႉၶႃႈ ဝႆႉယႂ်ႇဝႆႉသုင်တႄႉတႄႉၶႃႈ။ ၵွပ်ႈၼၼ်ၼႆလႄႈ ဢၼ်ၼႆႉၼႆႉ မၼ်းမီးတၢင်းဢၼ် ႁဝ်းလူဝ်ႇဝႆႉသုင်ၵႃႈၶၼ်ဢိတ်း။ ယၢမ်းၼႆႉ ဢၼ်သိၼ်ႇသႄႇတူၺ်းတေႃႈလဵဝ်ၼႆႉ ဝႃႈတေပဵၼ် တေပိုတ်ႇသႅင်ႇမႂ်ႇ တေပိုတ်ႇလၢၼ်ႉမႂ်ႇ ၼႆ လူဝ်ႇလႆႈတူၺ်းယၢမ်းၶႃႈ တူၺ်းဝၼ်းတူၺ်းယၢမ်း တေပိုတ်ႇ တေၶိုၼ်ႈႁိူၼ်းမႂ်ႇ တေၶဝ်ႈယူႇတီႈယူႇမႂ်ႇ ႁေႃၽၵ်းမႂ်ႇ ၸိူဝ်းၼႆႉ တေလႆႈတူၺ်းဝၼ်းတူၺ်းယၢမ်းတႄႉတႄႉၶႃႈ။ တေမင်ႇၵလႃႇႁိူၼ်းမႂ်ႇ ၸိူဝ်းၼႆႉၶႃႈၼႃႇ တေမင်ႇၵလႃႇႁိူၼ်းမႂ်ႇ လၢၼ်ႉမႂ်ႇ သႅင်ႇမႂ်ႇၼႆႉ တေလႆႈတူၺ်းဝၼ်းတူၺ်းယၢမ်းတႄႉတႄႉၶႃႈ။ ယဝ်ႉၵေႃႈ တေဝႆႉၶဵင်ႇၽြႃးၸဝ်ႈ တေယၢႆႉသၢၼ်တီႈ သၢၼ်ၽြႃးၽုမ်း ယၢႆႉၶဵင်ႇၽြႃးၸဝ်ႈ ၸိူဝ်းၼႆႉ ယၢႆႉႁေႃတေႇဝတႃႇ ၸိူဝ်းၼႆႉ ၸဝ်ႈတီႈၸဝ်ႈတၢင်း ၸိူဝ်းၼႆႉ ၶုၼ်ၽီၶုၼ်သၢင် ၸိူဝ်းၼႆႉၵေႃႈ တေတူၺ်းယၢမ်းတႄႉတႄႉၶႃႈ။ ဝႆႉသၢၼ်ၽြႃးၽုမ်း ၸိူဝ်းၼႆႉ တူၺ်းယၢမ်းတူၺ်းဝၼ်းတႄႉတႄႉၶႃႈ။ တေၶုတ်းၼႃႈလိၼ်မႂ်ႇ တေၶုတ်းတိုၵ်းလိၼ် တေၽင်သဝ်ဢဵၵ်ႇၼႃႇ ၸိူဝ်းၼႆႉ ပူၵ်းသဝ်ၸွမ်ႁိူၼ်း ပူၵ်းသဝ်ၸွမ်ႁိူၼ်း ၸိူဝ်းၼႆႉ တေတူၺ်းဝၼ်းတူၺ်းယၢမ်းတႄႉတႄႉၶႃႈ။ လူင်းသဝ်ၸွမ်ႁိူၼ်း ၸိူဝ်းၼႆႉၶႃႈ။ ယဝ်ႉၵေႃႈ တေလႆႈၶိုၼ်ႈပၢႆႈၼေႃႈ ၶိုၼ်ႈပၢႆႈသႅင်ႇၶၢႆၶူဝ်းၵေႃႈလီ ၶိုၼ်ႈပၢႆႈပေႃႇရိသတ်းၵေႃႈလီ ၶွမ်ႇပၼီႇၵေႃႈလီၼႆႉ ၼႆႉတေလႆႈတူၺ်းဝၼ်းတူၺ်းယၢမ်းတႄႉတႄႉၶႃႈ။ တေဢွၵ်ႇလူတ်ႉမႂ်ႇ တေဢွၵ်ႇၵႃးမႂ်ႇ လူတ်ႉၶိူင်ႈၵေႃႈလီ လူတ်ႉထိပ်ႇၵေႃႈလီ ၵႃးလူင်ၵေႃႈလီ တေဢွၵ်ႇမႂ်ႇၼႆႉၼႆႉၵေႃႈလႆႈ တေလႆႈတူၺ်းဝၼ်းတူၺ်းယၢမ်းတႄႉတႄႉၶႃႈၼႃႇ။ ယဝ်ႉၵေႃႈ လူတ်ႉၵဝ်ႇၵေႃႈယဝ်ႉၶႃႈၼႃႇ လူတ်ႉၵဝ်ႇ လူတ်ႉမိုဝ်းသွင်ၵေႃႈယဝ်ႉ ပေႃးတေသိုဝ်ႉဢွၵ်ႇမႃးၼႆႉ တေလႆႈတူၺ်းဝၼ်းတူၺ်းယၢမ်းတႄႉတႄႉၶႃႈ။ တေတႅင်ႇငၢၼ်း တေမင်ႇၵလႃႇသွင်ႇၼႃႇ ပိူၼ်ႈဝႃႈႁိုဝ် ၼၼ်ႉၼႃႇ တေတႅင်ႇငၢၼ်းၵၼ် မင်ႇၵလႃႇသွင်ႇၵၼ် မင်ႇၵလႃႇၵၼ် တေဢဝ်ၵၼ် ဢဝ်ၽူဝ်ဢဝ်မေးၶႃႈၵႃႈ တေဢဝ်ၽူဝ်ဢဝ်မေးၼႆႉ တေလႆႈတူၺ်းဝၼ်းတူၺ်းယၢမ်းတႄႉတႄႉၶႃႈ။ ယဝ်ႉၵေႃႈ တေၵႂႃႇထႆးၼႆႉ ပိူၼ်ႈမီးၶႃႈဢေႃႈ ၸူတ်ႇထပဵၼ်းသူမ်ရူတ်ႉၼႆႉ ၼႆႉၵေႃႈ လူဝ်ႇတူၺ်းဝၼ်းတူၺ်းယၢမ်းတႄႉတႄႉၶႃႈ။ ယဝ်ႉၵေႃႈ တေၵိူတ်ႇလုၵ်ႈၼႆႉၵေႃႈ တူၺ်းဝၼ်းတူၺ်းယၢမ်းၶႃႈ။ ၶႃႈတေၵိူတ်ႇဝၼ်းၼႆႉယၢမ်းၼႆႉ ၶႂ်ႈလႆႈလုၵ်ႈၸိူင်ႉႁိုဝ်ၵေႃႈ လိူၵ်ႈလႆႈၶႃႈ။ ပေႃးႁဝ်းတေတူၺ်းဝၼ်းတူၺ်းယၢမ်းၼႆႉ ၶႂ်ႈလႆႈလုၵ်ႈထွမ်ႇၵႂၢမ်း ၶႂ်ႈလႆႈလုၵ်ႈဝႃႈငၢႆႈထွမ်ႇၵႂၢမ်း ၶႂ်ႈလႆႈလုၵ်ႈႁဵၼ်းလီႁဵၼ်းလၢႆး ၶႂ်ႈလႆႈလုၵ်ႈမီးငိုၼ်းမီးၶမ်း ပဵၼ်သထေးသထေး ၸိူင်ႉႁိုဝ်ၵေႃႈဝႃႈၵႂႃႇၼႆႉ တူၺ်းယၢမ်းၵိူတ်ႇလုၵ်ႈၼႆႉ တေလႆႈသႂ်ႇၸႂ်ပၼ်တႄႉတႄႉၶႃႈ။ ၼႆႉ တေလႆႈတူၺ်းယၢမ်းၶႃႈ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ႁဝ်းတေၶဝ်ႈယူႇမႂ်ႇ ႁဝ်းၵူဝ်မၼ်းမီးၽီ ႁဝ်းၵူဝ်မၼ်းမီးသၢင် ႁဝ်းၵူဝ်မၼ်းမီးၽိူဝ်ႉ ႁဝ်းၵူဝ်မၼ်းမီးဢၼ်ဢမ်ႇလီ ႁဝ်းတေလႆႈလိုပ်ႈၽီ လိုပ်ႈသၢင် လိုပ်ႈၽိူဝ်ႉ ၸွမ်းၼႆႉၵေႃႈ တေလႆႈတူၺ်းၶၢဝ်းယၢမ်းႁႂ်ႈလိုပ်ႈၶႃႈ။ ၼႆႉ လၢင်ႉတီႈ လၢင်ႉႁေႃ လၢင်ႉႁိူၼ်း လၢင်ႉ ဝႃႈ ထႆးပိူၼ်ႈႁွင်ႉလၢင်ႉဢႃႇထၼ်ႇၶႃႈဝႃႈၼႃႇ လၢင်ႉဢၼ်ၶိုတ်း လၢင်ႉဢၼ်ဢမ်ႇလီ ၸွမ်းၼၼ်ႉၼႃႇ တေလႆႈတူၺ်းဝၼ်းတူၺ်းယၢမ်းႁႂ်ႈလၢင်ႉၶႃႈ။ လႄႈၵေႃႈ တေမီးယၢမ်းထႅင်ႈ ပိူၼ်ႈႁွင်ႉဝႃႈယၢမ်း ထႆးပိူၼ်ႈႁွင်ႉဝႃႈယၢမ်းၵႃႇတုၼ်ႉသူၵ်ႈ တႆးႁဝ်းႁွင်ႉဝႃႈ ယၢမ်းပိုတ်ႇၶုမ်ငိုၼ်းၶုမ်ၶမ်းၼႆႉ ၼၼ်ႉၵေႃႈ တေလႆႈတူၺ်းၶဝ် ပေႃးတူၺ်း ပူမ် ပူမ် ၼၼ်ႉ ၸီႉမၢၵ်ႇတႅၵ်ႇၼႆႉ ၶႄႇၶဝ်ၵႆႉၸီႉၼႃႇၶႃႈၼႃႇ ၸီႉၼႆႉ ပိူၼ်ႈၸီႉပိုတ်ႇၶုမ်ငိုၼ်းၶုမ်ၶမ်းၼႆႉ ၶဝ်ဝႃႈၼၼ်ၼႃႇ။ ၼႂ်းယၢမ်းၼႆႉၵေႃႈ ယၢမ်းပိုတ်ႇၶုမ်ငိုၼ်းၶုမ်ၶမ်းၼႆႉၵေႃႈ ႁဝ်းသိၼ်သေႁပ်ႉတူၺ်းၶႃႈ တူၺ်းတႃႇတူဝ်ၽႂ်တူဝ်မၼ်းၶႃႈၼႃႇ ပိုတ်ႇတႃႇတူဝ်ၽႂ်တူဝ်မၼ်း ပိုတ်ႇတႃႇႁေႃၽႂ်ႁိူၼ်းမၼ်းၶႃႈ ပိုတ်ႇတႃႇသႅင်ႇၶၢႆၶူဝ်းၽႂ်ၶၢႆၶူဝ်းမၼ်းၶႃႈၼႆႉ။ ဢၼ်ၼႆႉပဵၼ်ယၢမ်းပိုတ်ႇၶုမ်ငိုၼ်းၶုမ်ၶမ်း ယဝ်ႉၵေႃႈ ယင်းမီးယၢမ်းထႅင်ႈၼမ်တင်းၼမ်ၶႃႈ တေႁႅင်းၵေႃႈ တူၺ်းယၢမ်းၶႃႈ သိၼ်သေၼႆႉ တူၺ်းယၢမ်းၶႃႈ။ ဝႆႉၸႂ်ယၢမ်း ယုမ်ႇယမ်ယၢမ်း မိူၼ်ႁဝ်းဝႃႈၼၼ်ႉၼႃႇ လုၵ်ႈသထေးလႄႈ လုၵ်ႈၵူၼ်း ဢမ်ႇပေႃးမီးငိုၼ်းၼၼ်ႉၼႃႇ ပိူင်ႈၵၼ် 1 မိၼိတ်ႉၵူၺ်းၶႃႈ။ ဝႃႈတေပဵၼ်လုၵ်ႈသထေး တေပဵၼ်လုၵ်ႈၵူၼ်း ဢမ်ႇပေႃးမီးငိုၼ်းၵေႃႈ လိူၵ်ႈဢဝ်ၸိူင်ႉၼၼ်ၼႃႇၶႃႈၼႃႇ။ ဢေႃႈ လႄႈ ၶေႃႈတေႃႇၵႂႃႇ ဢၼ်ၶႃႈဝႃႈယၢမ်းၼႆႉၵေႃႈ တဵမ်ထူၼ်ႈၼေႃႈၶႃႈ။ ဢေႃႈၶႃႈ ၵမ်းၼႆႉ မႃးထိုင်ၶေႃႈထီႉႁူၵ်း ၼႂ်းပီသႃႇသၼႃႇ 2562 ၼႆႉ ၼႂ်းပီၼႆႉ ၸိၼ်သေႁဝ်းၶႃႈ ၶႂ်ႈမီးၶေႃႈၵႂၢမ်း ၽၢၵ်ႇထိုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵႂၢမ်းၸိူင်ႉႁိုဝ်ၶႃႈ ၽွင်ႈၶႃႈ။ ၼႂ်းပီ 2562 ပီမူၼႃႇ ပီၼႆႉ မၼ်းပဵၼ်ပီထၢတ်ႈလိၼ်ၶႃႈ ပဵၼ်ပီထၢတ်ႈလိၼ် ပိူၼ်ႈႁွင်ႉဝႃႈ လိၼ်ၸပ်းႁၢင်မူၶႃႈဝႃႈ လိၼ်ၸပ်းႁၢင်မူ မၼ်းမီးၼႂ်းပၵတိၼ်ႇၼေႃႈ မီးၼႂ်းပၵတိၼ်ႇ ဢၼ်ၶွင်သိၼ်သေၵဝ်ႇၵႄႇ ၶဵၼ်ဝႆႉဝႃႈ ပီၼႆႉပဵၼ်လိၼ်ၸပ်းႁၢင်မူၶႃႈ ပဵၼ်မူ ယဝ်ႉၵေႃႈပဵၼ်ပီလိၼ်ၵၼ်ၼႃႇ မူၼႆႉပဵၼ်ၼမ်ႉ ၼမ်ႉလႄႈလိၼ်ၼႆႉ မၼ်းပိူၵ်ႇ လိၼ်ၸပ်းႁၢင်မူ ယဝ်ႉမၼ်းတေပဵၼ်ၸိူင်ႉႁိုဝ်ၼႆ မၼ်း ဢၼ်ဝႃႈမၼ်းတေပဵၼ်ၸိူင်ႉႁိုဝ်ဝႃႈ မၼ်းသမ်ႉယၢဝ်းၵူၺ်းၵႃႈ ဢၼ်ၶႂ်ႈလၢတ်ႈပၼ်ၵႅပ်ႈၵႅပ်ႈ တႄႉမၼ်းလူဝ်ႇတူၺ်းဝႃႈ ႁဝ်းတူဝ်ႁဝ်းပဵၼ်ၵူၼ်းထၢတ်ႈႁၢင်ၼၼ်ႉထႅင်ႈၵမ်းၼိုင်ႈ ဢမ်ႇဝႃႈတေပဵၼ်ထၢတ်ႈၼမ်ႉ ထၢတ်ႈမႆႉ ထၢတ်ႈၾႆး ထၢတ်ႈလိၼ် ထၢတ်ႈၶမ်း ၸိူင်ႉၼၼ်ၶႃႈၼႃႇ။ ပေႃးတူၺ်းၼႆယဝ်ႉၼႆ ႁဝ်းၸင်ႇတေႁူႉလႆႈဝႃႈ ၼႂ်းပီၼႆႉၼႆႉ ၸူဝ်ႈၸတႃႇႁဝ်းၼႆႉ မၼ်းတေပဵၼ်ပီဢၼ်ႁဝ်းမီးၸူၵ်ႈလၢပ်ႈယႂ်ႇႁႃႉ၊ ပဵၼ်ပီဢၼ် ဢမ်ႇၼၼ်ၵေႃႈ ပဵၼ်ပီဢၼ်တီႈႁဝ်းဢမ်ႇမီးၸူၵ်ႈ ဢမ်ႇမီးလၢပ်ႈသင်ႁႃႉၼႆ၊ ဢမ်ႇၼၼ်ၵေႃႈ ပဵၼ်ပီဢၼ်ႁဝ်းတေမီးငိုၼ်းမီးၶမ်းႁေ ႁၢင်ႈမီးလီပဵၼ်မိူၼ်ပိူၼ်ႈႁႃႉ၊ ဢမ်ႇၼၼ် ပဵၼ်ပီဢၼ်တီႈႁဝ်းတေလႆႈသဵင်ႈငိုၼ်းသဵင်ႈၶမ်းၼမ်ႁႃႉ၊ ပဵၼ်ပီဢၼ်ၸမ်ႇမႃႇယေးႁဝ်းတေလီႁႃႉ၊ ပဵၼ်ပီဢၼ်ၸမ်ႇမႃႇယေးႁဝ်းတေႁၢႆႉႁႃႉ၊ ပဵၼ်ပီဢၼ်တၢင်းႁၵ်ႉႁဝ်းတေလီႁႃႉ၊ ၼႃႈႁေႃတူဝ်ႁိူၼ်းႁဝ်းတေလီႁႃႉ၊ ၵၢၼ်ၵုင်ႇရုင်ႈရိူင်းႁႃႉၼႆ ၶိုၼ်ႈယႂ်ႇမႂ်ႇသုင်ႁႃႉ တိူဝ်းတွၼ်းႁႃႉၼႆ၊ ဢမ်ႇၼၼ်ၵေႃႈ ပဵၼ်ပီဢၼ်တီႈႁဝ်းတေလႆႈမီးတၢင်းပျေႃႇမူၼ်ႈသိူဝ်းၸႂ်ႁႃႉ၊ ပဵၼ်ပီဢၼ်တၢင်းႁဝ်းလူဝ်ႇလႆႈတုၵ်ႉၸႂ်ႁႃႉ။ ၸွမ်းၼႆႉ မၼ်းတေႁူႉလႆႈၶႃႈ၊ ႁူႉလႆႈၼႂ်းပီၼႆႉ ယဝ်ႉၵေႃႈ ၵႂၢမ်းဢၼ်ႁဝ်းၶႂ်ႈလၢတ်ႈသင်ၼႂ်းပီၼႆႉတႄႉ ႁဝ်းၶႂ်ႈလၢတ်ႈဝႃႈ တွင်းဝႆႉၶႃႈၼႃႈ၊ ၶဵၼ်ဝႆႉၵေႃႈလႆႈ။ ၵႂၢမ်းဢၼ်ႁဝ်းၶႂ်ႈလၢတ်ႈသင်ၼႂ်းပီၼႆႉ ပဵၼ်ၵႂၢမ်းႁဝ်းတင်ႈၸႂ်ဢဝ်မႃးတွၼ်ႈပေႃႈမႄႈပီႈၼွင်ႉႁဝ်းၶဝ် ဢၼ်ၶႂ်ႈလၢတ်ႈသင်ၼႂ်းပီမူ 2562 ၼႆႉ ႁဝ်းၶႂ်ႈလၢတ်ႈဝႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ။ ထွမ်ႇတူၺ်းထႅင်ႈၵမ်းၶႃႈၼႃႈ။ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ။ ထွမ်ႇတူၺ်းထႅင်ႈၵမ်းၶႃႈၼႃႈ။ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ။ တွင်းဝႆႉၶႃႈ။ ၼႂ်းပီၼႆႉ ႁဝ်းၶႂ်ႈလၢတ်ႈပဵၼ်ၸိူင်ႉၼႆၶႃႈ။ ပေႃးႁဝ်းငိူင်ႉဝႄႈၽေးၶဵၼ်လႆႈ ႁဝ်းၸိုဝ်ႈတေၶဝ်ႈႁႃလွင်ႈလီလႆႈၶႃႈ။ ႁဝ်းတေၶဝ်ႈႁႃလွင်ႈလီလႆႈ ႁဝ်းလူဝ်ႇငိူင်ႉဝႄႈၽေးၶဵၼ်ၵွၼ်ႇၶႃႈ။ ပေႃးငိူင်ႉဝႄႈၽေးၶဵၼ်လႆႈၼႆ ၶဝ်ႈႁႃလွင်ႈလီၼႆႉ မၼ်းၵေႃႈပဵၼ်ၵၢၼ်ငၢႆႈၶႃႈၼႃႈ။ ဢေႃႈၶႃႈ ၶေႃႈတေႃႇၵၢၼ်လႆႈၶႃႈ။ ၶေႃႈသင်ႇပီၼႆႉၼႆႉ ႁဝ်းၶႂ်ႈလၢတ်ႈၶေႃႈၼႆႉလႆႈၶႃႈ။ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ။ ဢေႃႈၶႃႈ ၵမ်းၼႆႉမႃးၶေႃႈထီႉၸဵတ်းၶႃႈ။ လွင်ႈဝၢႆႇၼႃႈႁိူၼ်းၶႃႈ။ ၽွၼ်းလီၽွၼ်းၸႃႉ လွင်ႈဝၢႆႇၼႃႈႁိူၼ်း ဝၢႆႇၵႂႃႇတၢင်းလႂ် မီးၽွၼ်းလီၽွၼ်းၸႃႉ ပဵၼ်ၸိူင်ႉႁိုဝ် ၼႂ်းပီ 2562 ၼႆႉ ၶႅၼ်းတေႃႈ ၸိၼ်းသႄႇၶဝ်လၢတ်ႈၼႄသေၵမ်းၶႃႈ။ ပေႃးၵူၼ်းၶဝ်ႈတူၺ်းမၼ်း မီးတႃႇလဵဝ်မီး 36 ၵေႃႉ၊ ပေႃးၵူၼ်းၶဝ်ႈတူၺ်းမၼ်းထိုင် 40 ၵေႃႉၼႆ ႁဝ်းဢမ်ႇလၢတ်ႈၼႄၶႃႈ။ လွင်ႈၼႆႉတေပဵၼ်လွင်ႈလိုၵ်ႉလမ်ႇဝႆႉၶႃႈၼႆႉ ဝႃႈဝၢႆႇၼႃႈႁိူၼ်းၵႂႃႇတၢင်းလႂ် ၼႂ်းပီၼႆႉ တေၼႃႈႁွင်ႈၸဝ်ႈ ၼႃႈႁေႃၽၵ်း ၼႃႈႁိူၼ်းႁဝ်း ဝၢႆႇၵႂႃႇတၢင်းလႂ်လႄႈ မၼ်းတေမီးပေႃးပဵၼ်ၵၢၼ်ႁၢင်ႈၶိုၼ်ႈမႃး ၵပ်းၵူၼ်းဢၼ်ယူႇၼႂ်းႁေႃၼႂ်းႁိူၼ်းၼၼ်ႉၼႆႉ မၼ်းပဵၼ်လွင်ႈလမ်ႇလွင်ႈၶႃႈ။ ၼႆႉပဵၼ်လွင်ႈႁူင်းၸုၺ်ႉယူႇၶႃႈ။ ပေႃးဢမ်ႇမီး 40 ၵေႃႉ ဢမ်ႇလၢတ်ႈၼႄတူၺ်းၶႃႈ။ တႃႇလဵဝ်မီး 37 ၵေႃႉၶႃႈ။ ၸွႆႈသျႄး ၸွႆႈလၢႆႉဢိတ်းၶႃႈ။ တေလၢတ်ႈၼႄ ပဵၼ်ၶေႃႈမုၼ်းသမ်ၶၼ်ဢေႃႈၶႃႈၼႃႈ။ တေၶဝ်ႈဢၼ်ၶေႃႈမုၼ်းသမ်ၶၼ်ၵႂႃႇတဵဝ်းၶႃႈၼႆႉ။ တင်ႈတႄႇၼႆႉၵႂႃႇၼႆႉ တေပဵၼ်ၶေႃႈမုၼ်းသမ်ၶၼ်ၵႂႃႇတဵဝ်းၶႃႈ။ တေပဵၼ်တင်ႈတႄႇပီၵိူတ်ႇ လိူၼ်ၵိူတ်ႇ ယၢမ်းၵိူတ်ႇ ဝၼ်းၵိူတ်ႇၵႂႃႇတဵဝ်းၶႃႈၼႆႉ။ ၼႂ်းပီၼႆႉ တေပဵၼ်ၸိူင်ႉႁိုဝ် ႁေႃႁိူၼ်း ႁိူၼ်းၵူၼ်းၼႆႉ ဝၢႆႇၼႃႈၵႂႃႇတၢင်းၼႆႉ ပီၼႆႉ တေပဵၼ်ၸိူင်ႉႁိုဝ်ၼႆ တေၶဝ်ႈၵၢၼ်ၵႂႃႇတဵဝ်းၶႃႈၼႆႉ။ တႄႇလဵဝ် 38 ၵေႃႉၶႃႈ။ ၸွႆႈၵူတ်းလၢႆႉၵူတ်းသျႄးၶႃႈ။ 40 ၵေႃႉ ပေႃးတူၺ်းထႅင်ႈဢိတ်းၶႃႈ။ ပေႃးမၼ်းၼိမ် 39 ပေႃး 40 ၶိုၼ်ႈမိူဝ်းၼိူဝ်ဢိတ်းၵေႃႈ 40 ၵေႃႉၶႃႈ။ ထႅင်ႈလူဝ်ႇထႅင်ႈၵေႃႉသွင်ၵေႃႉၵူၺ်းၶႃႈ။ 11 ၵေႃႉၶႃႈ။ ဢူဝ်ႇၶေႇ 40 ၵေႃႉၶိုၼ်း ပေႃး 42 ၵေႃႉ 39 ယွမ်းၵႂႃႇတဵဝ်းၶႃႈ။ 42 ဢေႃႈ ႁဝ်းတေလၢတ်ႈယဝ်ႉၶႃႈၼႃႈ။ ယႃႇပေယွမ်းထႅင်ႈၼႃႈ။ ပေႃးယွမ်းၼႆ ႁဝ်းတေယင်ႉၼႆၵွၼ်ႇ။ ဢေႃႈ ယွမ်းၶႃႈ။ ႁဝ်းတေလၢတ်ႈယဝ်ႉၶႃႈၼႃႈ။ ပီၼႆႉ ပီ 2562 ၼႆႉ ပေႃးၼႃႈႁိူၼ်းၽႂ် ထွမ်ႇႁႂ်ႈလီလီၶႃႈၼႃႈ။ ၼႃႈႁိူၼ်းၽႂ် ဝၢႆႇၼႃႈၵႂႃႇတၢင်း ဢူဝ်ႈ 39 ၶႃႈၼႃႈ။ တိုၵ်ႉတေႁႃလၢတ်ႈၵေႃႈ ယွမ်းၵႂႃႇတဵဝ်းၶႃႈၼႃႈ။ 43 ဢူဝ်ႈ 43 ၶႃႈ။ ပေႃးၼႃႈႁိူၼ်းၽႂ် ဝၢႆႇၼႃႈ ဢမ်ႇၸႂ်ႈၶႄႈၼႃႈႁိူၼ်းၶႃႈ၊ ဢမ်ႇၸႂ်ႈၵႃႈၼႃႈႁိူၼ်း၊ ၼႃႈႁိူၼ်း ၼႃႈႁွင်ႈၸဝ်ႈ ၼႃႈႁေႃၽၵ်း ၼႃႈသႅင်ႇၶၢႆၶူဝ်း ပေႃးမၼ်းဝၢႆႇၼႃႈၵႂႃႇတၢင်းတႃဝၼ်းတူၵ်းၸဵင်ႇတႂ်ႈၶႃႈ။ ပေႃးဝၢႆႇၼႃႈၵႂႃႇတႃဝၼ်းတူၵ်းၸဵင်ႇတႂ်ႈၼႆႉ မၼ်းတေပဵၼ်ႁိုဝ်ၼႆ တႃဝၼ်းတူၵ်းၸဵင်ႇတႂ်ႈပီၼႆႉၼႆႉ မၼ်းတေမီးလၢဝ်ႁၢႆႉယူႇၶႃႈ။ လၢဝ်ႁၢႆႉတူဝ်ၼႆႉ ပိူၼ်ႈႁွင်ႉလၢဝ်ႁႃႈၼႃႇ။ လၢဝ်ႁႃႈတူဝ်ၼႆႉၼႆႉ မၼ်းပဵၼ်လၢဝ်ဢၼ်တီႈဢမ်ႇပေႃးၶႅမ်ႉၶႃႈ။ ပဵၼ်လၢဝ်ဢၼ် ပိူၼ်ႈႁွင်ႉဝႃႈ လၢဝ်ဢုပတိႁဵတ်ႇဢႃႇ ပိူၼ်ႈဝႃႈႁိုဝ် ၽေးၵိုင်ႉၵၢင်ႉ မၼ်းပဵၼ်လၢဝ်ၽေးၵိုင်ႉၵၢင်ႉမႃးယူႇၶႃႈ။ မၼ်းမႃးပႂ်ႉတီႈတၢင်းတႃဝၼ်းတူၵ်းၸဵင်ႇတႂ်ႈၶွင်ပီၼႆႉၶႃႈ။ ပေႃးၼႃႈႁိူၼ်းတႃယေးၽႂ်ဝၢႆႇၵႂႃႇတၢင်းၼႆႉ မၼ်းတေပဵၼ်ထူပ်းလွင်ႈႁင်ၼႆၼႆႉ တေထူပ်းလွင်ႈ ၽူႈမီးဢမ်းၼၢတ်ႈၶဝ် ၵူၼ်းမီးဢမ်းၼၢတ်ႈ ဢမ်းၼၢတ်ႈပႃႇရမီႇၶဝ် တမ်းရူတ်ႇ ထႁၢၼ်ၶဝ် ၸိူဝ်းၼႆႉ ၸၢင်ႈမႃးလဵၼ်ႈငၢၼ်းၶႃႈဢေႃႈ၊ ၸၢင်ႈမႃးႁွင်ႉသူၺ်ႇ ၸၢင်ႈမႃးၵဵပ်းသူၺ်ႇ ယႄးၶဝ် ယႄးၶဝ် သိုၵ်းၶဝ် ၸၢင်ႈမႃးၵဵပ်းၶွၼ်ႇ ၸၢင်ႈမႃးၵဵပ်းၶွၼ်ႇ ၸၢင်ႈမႃးသုၵ်ႉယုင်ႈ ၸၢင်ႈမႃးၵဝ်းၶဝ်ဢေႃႈ။ ၸၢင်ႈႁႃပၼ်ႁႃမႃးသႂ်ႇ ၸၢင်ႈမႃးႁဵတ်းၸိူင်ႉၵေႃႈလႆႈ ဢၼ်တီႈၶဝ်တေတဵၵ်းတဵင်ႁဝ်းၼၼ်ႉၼႃႇ ၶဝ်တေၸဵၼ်းၸႃးၶဝ်ဢေႃႈ။ ၶဝ်တေႁဵတ်းမီးၵေႃႈဝႃႈ မႂ်ႇၵေႃႈပႅင်သႂ်ႇဢဝ်ၸိူင်ႉၼႆၶႃႈ။ ၼင်ႇႁိုဝ်ၶဝ်တေလႆႈငိုၼ်းလႆႈၶမ်းတီႈႁဝ်းၼၼ်ႉ ၼင်ႇႁိုဝ်ၶဝ်တေလႆႈငိုၼ်းလႆႈၶမ်းတီႈႁဝ်းၼၼ်ႉ ၼင်ႇႁိုဝ်ၶဝ်တိုၼ်းတေထုၵ်ႇၺႃးၸိူင်ႉၼၼ်ၶႃႈ။ မၼ်းတေထုၵ်ႇၺႃးၸိူင်ႉၼၼ်ၼႃႇ။ ပေႃးၼႃႈႁိူၼ်းဝၢႆႇၵႂႃႇတၢင်းၼၼ်ႉ ၼႃႈသႅင်ႇၶၢႆၶူဝ်းဝၢႆႇၸိူင်ႉၼၼ်ၼႆ တေၺႃးဢၼ်ၽူႈမီးဢမ်းၼၢတ်ႈၶဝ် တမ်းရူတ်ႇ ထႁၢၼ် ယႄး လုၵ်ႈသိုၵ်းၶဝ်ၸိူဝ်းၼႆႉ တေလႆႈမႃး ၶဝ်တေမႃးတိၵ်းတဵင်ႁဝ်းၶႃႈ ႁႂ်ႈလႆႈမီးသတိ ႁႂ်ႈလႆႈမီးသတိ ပဵၼ်ၸိူင်ႉၼႆၶႃႈ လႆႈမီးသတိ ၼမ်ၼမ် လၢႆးၵႄႈႁဵတ်းၸိူင်ႉၶႃႈ တေပၼ်ပၢႆးလၢႆးၵႄႈၶႃႈၼႃႇ။ ၵူၼ်းၼမ်ၶိုၼ်ႈမႃးတႄႉ တေပၼ်ပၢႆးလၢႆးၵႄႈ ပေႃးၵူၼ်းၼမ်ပၼ်ၶႃႈ။ ၵူၼ်းၼမ်ၶိုၼ်ႈမႃးတႄႉ ၸွႆႈသျႄး ၸွႆႈလၢႆႉၶႃႈ။ လၢႆးၵႄႈမၼ်းၶႃႈ ႁႂ်ႈႁႃၽႃႈၸဵတ်ႉတိၼ်သီၶၢဝ်ၶၢဝ်ၶႃႈၼႃႇ။ ႁႂ်ႈႁႃၽႃႈၸဵတ်ႉတိၼ်သီၶၢဝ်ၶၢဝ် ၵႂႃႇဝၢင်းဝႆႉတီႈၽႃႈတူၽိုၼ်ယႂ်ႇယႂ်ႇ တေၵႄႈလႆႈၶႃႈ။ ၽႃႈၸဵတ်ႉတိၼ်သီၶၢဝ်ၶၢဝ် ၵႂႃႇဝၢင်းဝႆႉၼႃႈၽႃႈတူၽိုၼ်ယႂ်ႇယႂ်ႇ တေၵႄႈလႆႈၶႃႈ ဢၼ်ပၼ်ႁႃၼႆႉ တီႈမၼ်းၵိူတ်ႇၶိုၼ်ႈ။ ပေႃးၵူၼ်းသျႄးထႅင်ႈ ၶဝ်ၵေႃႈတေၵႂႃႇထႅင်ႈၶေႃႈ ထႅင်ႈၶေႃႈတီႈၶႃႈၼႃႇ။ ဢၼ်ၼႆႉႁူႉၶႃႈၼေႃႈ။ ၶေႃႈၼႆႉ ယဝ်ႉၵေႃႈတေမီး ပေႃးဝႃႈ ႁိူၼ်းၽႂ် ၽူႈလႂ်ၼႃႇ ၵၢင်ႁိူၼ်းပၢင်ႇဝႆႉ ၵၢင်ႁိူၼ်းပၢင်ႇဝႆႉၼႃႇ တေမီးၸူၵ်ႈလၢပ်ႈငိုၼ်းၶမ်းလီၶႃႈ ပီၼႆႉ။ ႁႂ်ႈလဵၼ်ႈၵၢင်ႁိူၼ်း ႁႂ်ႈၼင်ႈလဵၼ်ႈတီႈၵၢင်ႁိူၼ်းၼၼ်ႉၶႃႈ။ ဝူၼ်ႉသင်ၵေႃႈႁႂ်ႈဝူၼ်ႉ ၵၢၼ်ၵေႃႈႁႂ်ႈလႆႈဝူၼ်ႉတီႈၵၢင်ႁိူၼ်းၼၼ်ႉၶႃႈ။ ယူႇတီႈၵၢင်ႁိူၼ်းပၢႆးၼမ်ၶႃႈ။ လဵၼ်ႈၸူဝ်ႈလူၺ်ႈ လဵၼ်ႈၸွမ်းၵၢင်ႁိူၼ်းၶႃႈ။ တေတိူဝ်ႉထီႇၶႃႈ။ ၽႂ်ၶႂ်ႈတိူဝ်ႉထီႇ ထွမ်ႇဝႆႉၶႃႈ။ ပီၼႆႉ ႁႂ်ႈလႆႈ ပီၼႆႉ ပီ 2562 ၼႆႉ ႁႂ်ႈလဵၼ်ႈၵၢင်ႁိူၼ်း ၵၢင်ႁွင်ႈၼွၼ်းၶႃႈ။ ႁႂ်ႈလဵၼ်ႈ ၵႆႉလဵၼ်ႈၶႃႈ။ ဢမ်ႇၵႂႃႇလႂ်ၵေႃႈ ႁႂ်ႈလဵၼ်ႈၵၢင်ႁိူၼ်းၼႃႇ။ သိူဝ်ႇသၢတ်ႈ ႁႂ်ႈၸူဝ်ႈလူၺ်ႈ လဵၼ်ႈၵၢင်ႁိူၼ်းၶႃႈ။ ၵိုတ်းၵၢၼ်ႁင်းၵေႃႈ ၵိုတ်းတီႈၵၢင်ႁိူၼ်းၶႃႈ။ ယူႇတီႈၵၢင်ႁိူၼ်းၼမ်ၼမ်ၶႃႈ။ တေတိူဝ်ႉထီႇ တိူဝ်ႉလဵၵ်ႈ တိူဝ်ႉႁူၺ်ၶႃႈ။ ပေႃးၶႂ်ႈႁႂ်ႈမၼ်းလီလႄႈၼၼ်ႉ သၢတ်ႇဢၼ်မႃးသိူဝ်ႇတီႈၵၢင်ႁိူၼ်း ဢၼ်တေမႃးသိူဝ်ႇလဵၼ်ႈ ႁႂ်ႈမၼ်းပဵၼ်သၢတ်ႇသီလႅင်ၶႃႈ။ သၢတ်ႇသီၶွင်ႇၵေႃႈလႆႈၶႃႈ၊ သၢတ်ႇသီၶွင်ႇသီလႅင်လီလိူဝ်ပိူၼ်ႈၶႃႈ။ ဢဝ်မႃးသိူဝ်ႇၵၢင်ႁိူၼ်း လဵၼ်ႈတီႈၵၢင်ႁိူၼ်းၼႆႉ တေတိူဝ်ႉထီႇၶႃႈၼႃႇ၊ တေတိူဝ်ႉထီႇ ပီၼႆႉ ၸၢင်ႈတိူဝ်ႉထီႇ။ ပေႃးဝႃႈၵၢင်ႁိူၼ်းႁူၵ်ႉ ၼႆၼႆႉၼႃႇ၊ ပေႃးၵၢင်ႁိူၼ်းႁူၵ်ႉ ဢမ်ႇၼၼ်ၵေႃႈ ၵၢင်ႁိူၼ်းမီးသဝ်ႁိူၼ်းၼႆၼႆႉ ပေႃးၶႂ်ႈၶႅမ်ႉဢဝ်ၶႃႈ။ ၸူၵ်ႈလၢပ်ႈငိုၼ်းၶမ်း ပေႃးၶဝ်ႈၶႃႈ။ တိူဝ်ႉထီႇၵေႃႈ ၶႂ်ႈယၢပ်ႇဝႆႉၶႃႈၼႃႇ။ ၽႂ်ၶႂ်ႈတိူဝ်ႉထီႇၶႃႈ သျႄးၶႃႈ။ ၽႂ်ၶႂ်ႈတိူဝ်ႉထီႇ သျႄး သျႄးပၼ်ၼမ်ၼမ်။ ၽႂ်ၶႂ်ႈတိူဝ်ႉထီႇ ၶဝ်တေလႆႈႁူႉၶႃႈ။ တေႁဵတ်းၸိူင်ႉႁိုဝ် ႁႂ်ႈတိူဝ်ႉထီႇပီၼႆႉႁႃႉ၊ ႁႂ်ႈပေႃးတိူဝ်ႉလၢင်းဝၼ်းထီႉ 1 လၢင်းဝၼ်းထီႉ 2 မိူၼ်ပိူၼ်ႈၼႃႇ ၼႆႉ ၼႃႇ။ ၽႂ်ၶႂ်ႈတိူဝ်ႉထီႇ သျႄးၶႃႈ၊ ၵူတ်းလၢႆႉ ၵူတ်းသျႄးၶႃႈ။ ၽႂ်ၶႂ်ႈတိူဝ်ႉထီႇ ႁဝ်းတေလၢတ်ႈပၼ်ၶႃႈ။ ပေႃးၽႂ်ၶႂ်ႈတိူဝ်ႉထီႇပီၼႆႉ ႁႂ်ႈလဵၼ်ႈၵၢင်ႁိူၼ်း ႁႂ်ႈလဵၼ်ႈၵၢင်ႁွင်ႈၼွၼ်း ႁႂ်ႈလႆႈသိူဝ်ႇသၢတ်ႇ ဢၼ်ပဵၼ်သီလႅင် သီၶွင်ႇ၊ သိူဝ်ႇသၢတ်ႇၵေႃႈ ဢဝ်ၽႃႈၸဵတ်ႉ ၽႃႈသိူဝ်ႇ ဢၼ်ပဵၼ်သီၶွင်ႇသီလႅင် မႃးဝၢင်းၵၢင်ႁိူၼ်း ႁႂ်ႈလဵၼ်ႈၵၢင်ႁိူၼ်းၶႃႈ၊ တေတိူဝ်ႉထီႇၶႃႈ ၼေႃႈ။ ပဵၼ်ၸိူင်ႉၼႆၶႃႈ။ ၵၢင်ႁိူၼ်းၼႆႉ ပိုတ်ႇၾႆးယူႇသေႇသေႇၶႃႈ၊ ပေႃးယူႇႁိူၼ်းၼႆႉ ႁႂ်ႈပေႃးႁိူဝ်ႈယူႇသေႇသေႇၶႃႈ၊ တေတိူဝ်ႉထီႇၶႃႈ။ ၽၼ်ၵေႃႈ တေၽၼ်မၢၼ်ႇမႅၼ်ႈမၼ်းၶႃႈ ၼႃႇ။ ၵူၼ်းဢၼ်မႃးလၢတ်ႈပၼ်ႁဝ်းၵေႃႈ တေဢဝ်ဢၼ်မၢၼ်ႇမႅၼ်ႈမႃးလၢတ်ႈပၼ်ႁဝ်းလႄႈ ႁဝ်းၵေႃႈ တေသႂ်ႇၸွမ်း ႁႂ်ႈတေတိူဝ်ႉၶႃႈ။ လုၵ်ႈဢွၼ်ႇဢၼ်လဵၼ်ႈၸွမ်းႁဝ်းၵၢင်ႁိူၼ်းၵေႃႈ တေၸၢင်ႈလၢတ်ႈဢၼ်မၢၼ်ႇမႅၼ်ႈမႃးလႄႈ ၸၢင်ႈတိူဝ်ႉထီႇၶႃႈ။ ၵမ်းၼႆႉယဝ်ႉ ပေႃးဝႃႈၼႃႈႁိူၼ်းၽႂ်ဝၢႆႇၵႂႃႇတၢင်းၼိူဝ်ၶႃႈ၊ တၢင်းၼိူဝ်ၼႆႉ တေဝႃႈတၢင်းႁွင်ႇၶႃႈၼေႃႈ။ ပေႃးၼႃႈႁိူၼ်းၽႂ်ဝၢႆႇၵႂႃႇတၢင်းႁွင်ႇၶႃႈ ပီၼႆႉ ၼႃႇ ၼႃႈႁိူၼ်းၽႂ်ဝၢႆႇတၢင်းႁွင်ႇ ထွမ်ႇဝႆႉၶႃႈၼႃႇ။ ပီၼႆႉ ၼႃႈႁိူၼ်းၽႂ်ဝၢႆႇတၢင်းႁွင်ႇ တေလႆႈ ပေႃးၽႂ်ဢၼ်တီႈၵွၼ်းၶေႃမႃးႁိုင်ၶႃႈၼေႃႈ၊ ၽႂ်လွတ်ႈလႅဝ်းမႃးႁိုင်ၶႃႈ တေမီးၵူၼ်းၶဝ်ႈမႃးၶႃႈၼႃႇ။ တေမီး ပေႃးသင် ၵူၼ်းလႅဝ်းၶႃႈ၊ ၵူၼ်းလႅဝ်း ပႆႇမီးၽူဝ် ပႆႇမီးမေး ၵူၼ်းလႅတ်းလႅဝ်း ပႆႇမီးၽူဝ် ပႆႇမီးမေးၼႆႉ ပေႃးၽႂ်လႄႈ ထွမ်ႇယူႇ လႄႈ ၶႂ်ႈႁူႉ ၵူတ်း 1 ၶႃႈ၊ ၵူတ်း 1 ၵူတ်း 1 ၶဝ်ႈမႃးၶႃႈၼေႃႈ၊ ၵူတ်းတူဝ် 1 ၶႃႈ။ ပေႃးၽႂ်ၶႂ်ႈႁူႉ လွင်ႈၼႃႈႁိူၼ်းဢၼ်ဝၢႆႇၵႂႃႇတၢင်းႁွင်ႇ ဢမ်ႇၼၼ်ၵေႃႈ ทิศเหนือ ၼႃႇ မၼ်းတေထူပ်းလွင်ႈသင်ၼႂ်းပီၼႆႉၼႆ ၵူတ်းတူဝ် 1 ၶဝ်ႈမႃးၶႃႈ။ ၵူတ်းလၢႆႉ ၵူတ်းသျႄး ၵူတ်းတူဝ် 1 ၶဝ်ႈမႃးၶႃႈ။ ႁဝ်းတေလၢတ်ႈပၼ်ဝႃႈ ၵူၼ်းဢၼ်ၼႃႈႁိူၼ်းဝၢႆႇတၢင်းၼိူဝ်ပီၼႆႉၼႆႉ မၼ်းတေမီး ၺႃးလွင်ႈၵၢၼ်သင် တေမီးလွင်ႈၵၢၼ်သင် ပေႃႇၶဝ်ႈမႃးၶႃႈၼေႃႈ။ ၵူတ်း 1 ၶႃႈ၊ ၵူတ်းတူဝ် 1 ၶဝ်ႈမႃးၶႃႈ။ ၵူတ်းလၢႆႉ ၵူတ်းသျႄး ၵူတ်းတူဝ် 1 ၶဝ်ႈမႃး တေလၢတ်ႈဢဝ်ၶႃႈၼႃႇ။ ၵူၺ်းၵႃႈ မီးမႃးၵေႃႉလဵဝ်ၶႃႈ ၵူတ်းတူဝ် 1 ၼႆႉ မီးမႃးယူႇ ၸၢႆးသူ ၸၢႆးသူ ယဝ်ႉၵေႃႈ ၶုၼ်းတႃႉ ထွင်းၵႅဝ်ႈၶႃႈ။ ဢူဝ်ႈ ယဝ်ႉၵေႃႈ ၵုင်ႇမုၼ်ငဝ်းပေႃႈမႄႈ ႁူမ်ႈငဝ်းတီႈၵတ်းယဵၼ်ၶႃႈ။ ယိၼ်းလီၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ သၢမ်သိင်ထွမ်ႇၶမ်းၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ၼမ်ႉလၢၼ်ႉၶႃႈ မႂ်ႇသုင်ၶႃႈ။ ဢူဝ်ႈ ၼႆႉၼိုင်ႈၼမ်တႄႉ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မီးဝၼ်းႁၵ်ႉသေ တေဢမ်ႇမီးဝၼ်းလိုမ်းၼႆႉ ဢေႃႈၶႃႈ မီးဝၼ်းလိုမ်းၵၼ်ၶႃႈၼေႃႈ။ ၼိုင်ႈ လီၶႃႈ ၼိုင်ႈ ၸႂ်ႈ ဢူဝ်ႈ မႃးၼမ်တႄႉၶႃႈ။ ဢေႃႈ ႁဝ်းတေလၢတ်ႈဢဝ်ၶႃႈ။ ဢေႃႈ ယိၼ်းၸူမ်းၼမ်ၶႃႈ ၵူတ်း 1 ၶဝ်ႈမႃးၶႃႈၼႃႇ။ ႁႂ်ႈႁူႉဝႃႈ ယင်းတိုၵ်ႉယူႇၸွမ်းၵၼ်ယူႇ တိုၵ်ႉထွမ်ႇယူႇ ၼႆၶႃႈၼႃႇ။ ၵူၼ်းဢၼ်ၼႃႈႁိူၼ်းမၼ်းဝၢႆႇၵႂႃႇတၢင်းႁွင်ႇ ဝၢႆႇၵႂႃႇတၢင်းทิศเหนือၼၼ်ႉ ၼႂ်းပီၼႆႉ 2562 ၼႆႉ သင်ပဵၼ်ၵူၼ်းလွတ်ႈလႅဝ်း ပေႃးၵူၼ်းၸၢႆးၵေႃႈ တေလႆႈမီးသၢဝ်လဝ်းလဝ်းၶဝ်ႈမႃးၶႃႈ။ လဝ်းဢမ်ႇႁူႉ ဝႆႉၼၼ်ႉၵွၼ်ႇ။ ၵူၺ်းၵႃႈ တေမီးၶဝ်ႈမႃးၶႃႈ တေမီးသၢဝ်ၶဝ်ႈမႃး။ သင်ပဵၼ်ၼၢင်းယိင်းၵေႃႈ တေမီးဝၢဝ်ႇၶဝ်ႈမႃးၶႃႈ။ သင်ပဵၼ်ပေႃႈႁၢင်ႉ ပေႃႈႁိူၼ်း ပေႃႈႁိူၼ်းတႄႉ ဢမ်ႇဝႃႈၶႃႈၼေႃႈ၊ သင်ပဵၼ်ပေႃႈႁၢင်ႉ ပေႃႈမၢႆႈ ၵေႃႈတေမီးၶဝ်ႈမႃးၶႃႈ တေလႆႈဢႃႉ ပီၼႆႉ။ သင်ပဵၼ်မႄႈမၢႆႈ မႄႈႁၢင်ႉ ၵေႃႈတေလႆႈဢႃႉ ပီၼႆႉ။ ပေႃးၼႃႈႁိူၼ်းဝၢႆႇတၢင်းၼိူဝ် ဝၢႆႇၵႂႃႇတၢင်းႁွင်ႇ ပေႃးၶႂ်ႈႁႂ်ႈလႆႈဝႆးဝႆး တေႁဵတ်းၸိူင်ႉႁိုဝ်ၶႃႈလႃႇ။ ပေႃးၶႂ်ႈလႆႈဝႆးဝႆး ႁႃၽႃႈၸဵတ်ႉတိၼ်သီၶဵဝ်ၶႃႈ၊ ႁႃၽႃႈၸဵတ်ႉတိၼ်သီၶဵဝ် ၵႂႃႇသိူဝ်ႇၽုၼ်ယႂ်ႇယႂ်ႇၶႃႈ။ ႁႃမွၵ်ႇ ႁႃမွၵ်ႇႁင်းၵေႃႈလႆႈၶႃႈ၊ ဢဝ်မႃးဝႆႉၼႃႈႁိူၼ်းသွင်ၽၢၵ်ႇၶၢင်ႈၶႃႈ။ ဢၼ်မၼ်းမွၵ်ႇႁွမ်ႁွမ်ၼၼ်ႉၶႃႈၼႃႇ၊ မွၵ်ႇႁွမ်ႁွမ် မႃးဝႆႉၼႃႈႁိူၼ်းသွင်ၽၢၵ်ႇၶၢင်ႈ၊ ႁႃၽႃႈၸဵတ်ႉတိၼ်သီၶဵဝ်ၶဵဝ် မႃးဝၢင်းသိူဝ်ႇဝႆႉ လႆႈၵမ်းလဵဝ်ၶႃႈ။ ၼႃႇ လႆႈၵမ်းလဵဝ်ဢႃႉ။ ဢူဝ်း ပေႃးမွၵ်ႇႁွမ် လႆႈသၢဝ်ဢၼ်ၼိူဝ်ႉႁွမ်ၶႃႈ၊ မၢဝ်ႇဢၼ်ၼိူဝ်ႉႁွမ်ၶႃႈ။ ပေႃးမွၵ်ႇႁၢင်ႈလီ မွၵ်ႇလဝ်း မွၵ်ႇႁိူဝ်ႈ တေလႆႈသၢဝ်ဢၼ် မွၵ်ႇၼႃႈ မွၵ်ႇတႃၵီႈ သၢဝ်ၼုမ်ႇႁိုဝ်ၼၼ်ႉၶႃႈ။ ပေႃးမွၵ်ႇၵႄႇၵေႃႈ သၢဝ်ၵႄႇ မၢဝ်ႇၵႄႇ၊ ပေႃးမွၵ်ႇၼုမ်ႇၵေႃႈ သၢဝ်ၼုမ်ႇ မၢဝ်ႇၼုမ်ႇႁိုဝ်ၼၼ်ႉၶႃႈ။ ပေႃးၶႂ်ႈလႆႈဢၼ်ၵႄႇၵေႃႈ ၵႂႃႇပုၵ်ႇဢၼ် မွၵ်ႇဢၼ်ၵႄႇၵႄႇ၊ ပေႃးၶႂ်ႈလႆႈဢၼ်ၼုမ်ႇၵေႃႈ ပုၵ်ႇဢၼ်မွၵ်ႇဢၼ်ၼုမ်ႇၼုမ်ႇ၊ ပေႃးၶႂ်ႈလႆႈၵူၼ်းၶၢဝ်ၵေႃႈ ပုၵ်ႇမွၵ်ႇဢၼ်ႁိူဝ်ႈႁိူဝ်ႈ၊ ပေႃးၶႂ်ႈလႆႈၵူၼ်းလမ်ၵေႃႈ ပုၵ်ႇမွၵ်ႇဢၼ်ၸမ်ႉၸမ်ႉႁိုဝ်ၼႆၶႃႈၼႃႇ။ တေလႆႈၶႃႈ။ ပေႃးၽႂ်ၶႂ်ႈလႆႈတၢင်းႁၵ်ႉလီၼႆ ပၢႆႇၼႃႈၵႂႃႇတၢင်းၼိူဝ် ၼႃႈႁိူၼ်းဝၢႆႇၼႃႈတၢင်းၼိူဝ်ၼၼ်ႉ ႁႂ်ႈလႆႈပုၵ်ႇမွၵ်ႇ ႁႂ်ႈၽႃႈၸဵတ်ႉတိၼ်သီၶဵဝ်ဝၢင်းဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ၵႆႉသိတ်ႇပၼ်ၵူႈၸဝ်ႈၸဝ်ႈႁဵတ်းၼႆၶႃႈ။ ဢဝ်ၶႃႈ ၵမ်းၼႆႉႁဝ်းတေလၢတ်ႈထႅင်ႈၽၢႆႇၼိုင်ႈၶႃႈ။ ၼႃႈႁိူၼ်းဝၢႆႇၵႂႃႇတၢင်းတႃဝၼ်းတူၵ်းၸဵင်ႇၼိူဝ် ႁႂ်ႈလႆႈၵူတ်းသွင်ၶဝ်ႈမႃးၶႃႈ။ ၵမ်းၼႆႉ ၵူတ်းသွင်ၶဝ်ႈမႃး သျႄးပၼ်ၶႃႈ။ ပေႃးၽႂ်ၼႃႈႁိူၼ်းဝၢႆႇၵႂႃႇတၢင်းတႃဝၼ်းတူၵ်းၸဵင်ႇၼိူဝ် တေထူပ်းလွင်ႈႁၢင်ႈ တေလၢတ်ႈဢဝ်ၶႃႈၼႃႈ။ ၵူတ်းသွင်ၶဝ်ႈမႃးၶႃႈ၊ ၵူတ်းသွင်ၶဝ်ႈမႃး ၵူတ်းလၢႆႉ ၵူတ်းသျႄးၶႃႈ။ ႁဝ်းတေလၢတ်ႈၶႃႈ။ တႃဝၼ်းတူၵ်းၸဵင်ႇၼိူဝ် တေထူပ်းလွင်ႈႁၢင်ႈၼႂ်းပီၼႆႉ ပေႃးၼႃႈႁိူၼ်းဝၢႆႇတၢင်းၼႆႉ။ ဢဝ် ၵူတ်းသွင်ၶဝ်ႈမႃးၶႃႈ၊ ပႆႇမီးၽႂ်ၵူတ်းၶဝ်ႈမႃး။ ၵူတ်းသွင်ၶဝ်ႈမႃးၶႃႈ၊ ၵူတ်းသွင်ၶဝ်ႈမႃးၶႃႈ၊ ဢွၼ်ၵၼ်ၵူတ်းသွင်ၶဝ်ႈမႃး။ မီးမႃးယဝ်ႉၶႃႈ။ မီးဝၼ်းႁၵ်ႉသေ တေဢမ်ႇမီးဝၼ်းလိုမ်း။ ၵေႃႉၼႆႉၼႆႉ ပဵၼ်ၾႅၼ်းၽၼ်းထႄႉၵၼ်ၼေႃႈၼႆႉ။ ပဵၼ်ၵူၼ်းလီဢႃႉၼႆႉ။ တိတ်းတၢမ်းတႄႉလူးၼႆႉ။ ယဝ်ႉၵေႃႈ ၶမ်းသွၼ်လုင်းသူႉၼေႃႈ၊ လုင်းသူႉ ၼႆႉၵူတ်းသွင်ၶဝ်ႈမႃးၶႃႈ။ ၼိမ်ၸႃႉ ၼႆႉၵေႃႈ ၵူတ်းၶဝ်ႈမႃးၶႃႈ။ ယိၼ်းလီၼမ်ၼမ်ၶႃႈ။ ၵုင်ႇမုၼ်ငဝ်းပေႃႈမႄႈ ႁူမ်ႈငဝ်းတီႈၵတ်းယဵၼ်။ ၼႆႉ မိူဝ်ႈၵႆႈၵေႃႈ ၵူတ်းၶဝ်ႈမႃးၶႃႈ။ ယိၼ်းၸူမ်းၼမ်ၼမ်ၶႃႈ၊ ယိၼ်းလီၼမ်ၼမ်ၶႃႈ။ မႂ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ဢၼ်ၼႆႉ ပွင်ႇဝႃႈၶႃႈ၊ ၵူတ်းသွင်ၵူၺ်းၶႃႈၼေႃႈ၊ ၵူတ်းသွင်ၵူၺ်းၶႃႈ။ ၼၢင်းဢေး ၶမ်းဢိင်ႇ သူမ်ၸၢႆး ၼွင်ႉၸႃလုင်း ဢူဝ်ႇၶေႇ တေလၢတ်ႈယဝ်ႉၶႃႈ။ ၵူၼ်းဢၼ်ၼႃႈႁိူၼ်းဝၢႆႇ တၢင်းတႃဝၼ်းတူၵ်းၸဵင်ႇၼိူဝ်ၼၼ်ႉ ပီၼႆႉ တေလႆႈမီးၸူၵ်ႈလၢပ်ႈ ငိုၼ်းၶမ်းၵွၼ်ႈယႂ်ႇၶဝ်ႈမႃးၶႃႈ။ ယဝ်ႉၵေႃႈ တေပေႃးၽႂ်တီႈတူၵ်းၵၢၼ်တူၵ်းငၢၼ်းယူႇၵေႃႈ တေလႆႈႁဵတ်းၵၢၼ်မႂ်ႇ တေလႆႈႁဵတ်းၵၢၼ်ၶႃႈ။ ပီၼႆႉ ၽႂ်ဢမ်ႇမီးၵၢၼ် ယူႇႁိူၼ်းလၢႆလၢႆၵေႃႈ ၶႂ်ႈႁဵတ်းၵၢၼ် ပႆႇမီးၵၢၼ်ၼႃႇ ႁႃၵၢၼ်ၵေႃႈ ပႆႇလႆႈ တေလႆႈယဝ်ႉၶႃႈ လႆႈယဝ်ႉၶႃႈ ပီၼႆႉ။ ပေႃးၽႂ်ၼႃႈႁိူၼ်းဝၢႆႇ တၢင်းတႃဝၼ်းတူၵ်းၸဵင်ႇၼိူဝ်ၼႆႉ တေလႆႈယဝ်ႉၶႃႈ ၵၢၼ်ၶႃႈ။ ယဝ်ႉၵေႃႈ ၸိုဝ်ႈသဵင်ၵေႃႈ ဢမ်ႇပေႃးလီဢႃႈ၊ ၸိုဝ်ႈသဵင်ၵေႃႈ ဢမ်ႇပေႃးမီးဢႃႈ။ ပိူၼ်ႈၵႂႃႇလႂ် ၽႂ်ဢမ်ႇပေႃးႁူႉၸၵ်း ၽႂ်ဢမ်ႇပေႃးမိုတ်ႈၵိုဝ်း။ ပီၼႆႉၶႃႈ ပဵၼ်ပီလီ တႃႇဢၼ်ၵူၼ်းဢၼ်ဝၢႆႇၵႂႃႇတၢင်းၼႃႈႁိူၼ်းဝၢႆႇ တၢင်းတႃဝၼ်းတူၵ်းၸဵင်ႇၼိူဝ်ၶႃႈ။ တေမီးၸိုဝ်ႈမီးသဵင် ၵႂႃႇတၢင်းလႂ်ၵေႃႈ ၽႂ်ၵေႃႈ တေၶႂ်ႈတူင်ႉတၵ်ႉ တေၶႂ်ႈႁူႉၸၵ်းမႃးၶႃႈ ပီၼႆႉ။ ယဝ်ႉၵေႃႈ ႁဝ်းၼႆႉ မီးတၢင်းႁူႉပိၺ်ႇၺႃႇၼမ် ၵူၺ်းၵႃႈ ပိူၼ်ႈဢမ်ႇပေႃးသႂ်ႇၸႂ် ပိူၼ်ႈဢမ်ႇပေႃးသူၼ်ၸႂ် ပိူၼ်ႈဢမ်ႇပေႃးပႃးဝႃႇသၼႃႇတီႈႁဝ်းဢႃႈ ပိူၼ်ႈဢမ်ႇပေႃးၸႂ်ႉၵၢၼ်ႁဝ်းဢႃႈၼႆ ပီၼႆႉၶႃႈ ပီၼႆႉ ပိူၼ်ႈတေၸႂ်ႉၵၢၼ်ႁဝ်းယဝ်ႉ။ ပီၼႆႉ တေလႆႈၸႂ်ႉဢဝ် ၼမ်ႉႁူႉဢၼ်ၼၼ်ႉ ၼႃႈၶႃႈ။ ယဝ်ႉၵေႃႈ ပဵၼ်ပီဢၼ်တီႈ ႁဝ်းႁဵတ်းသင်ၵေႃႈ ပဵၼ်ပီဢၼ်တီႈ မႅၼ်ႈတႃပိူၼ်ႈသဵင်ႈသဵင်ႈၶႃႈ ၼႂ်းပီၸိူဝ်းၼႆႉ။ ယဝ်ႉၵေႃႈ ၼႃႈႁဝ်းၵေႃႈ ဢမ်ႇပေႃးထုၵ်ႇမုၼ်တၢပ်ႈပႅင်းႁၢင်ႈၼမ်ၵေႃႈ ပိူၼ်ႈတွင်းလႆႈၶႃႈ။ သိူဝ်ႈၶူဝ်း ဢမ်ႇပေႃးသႂ်ႇယွင်ႈႁၢင်ႈၼမ်ၵေႃႈ ပိူၼ်ႈႁူႉၸၵ်းၶႃႈ။ ပီၼႆႉ ပဵၼ်ပီဢၼ်ပိူၼ်ႈတေႁူႉၸၵ်း၊ ပဵၼ်ပီဢၼ်တေမီးၸိုဝ်ႈမီးသဵင်၊ ပဵၼ်ပီဢၼ်တေလႆႈႁဵတ်းၵၢၼ်၊ ပဵၼ်ပီဢၼ်တီႈ တေလႆႈၸႂ်ႉပိၺ်ႇၺႃႇ၊ ပဵၼ်ပီဢၼ်မႅတ်ႉတႃႇလီ မႅတ်ႉတႃႇႁႅင်း၊ ပဵၼ်ပီဢၼ်ၼႃႈၵၢၼ်ၶိုၼ်ႈယႂ်ႇ။ ပီၼႆႉ ၼႃႈႁိူၼ်းၽႂ်ဝၢႆႇ တၢင်းတႃဝၼ်းတူၵ်းၸဵင်ႇၼိူဝ်ၼႆႉ ယိၼ်းၸူမ်းၸွမ်းၶႃႈ။ ယဝ်ႉ ပေႃးၶႂ်ႈႁႂ်ႈမၼ်းႁၼ်ၽွၼ်းလီဝႆးဝႆးၼႆ ႁႂ်ႈႁႃၽႅၼ်ႇၽႃႈၸဵတ်ႉတိၼ်သီလႅင် ၽိုၼ်ယႂ်ႇယႂ်ႇ ၵႂႃႇတမ်းဝႆႉတီႈၼႃႈၽၵ်းတူၶႃႈၼႃႈ။ ၵူတ်းလၢႆႉ ၵူတ်းသျႄးၶႃႈ။ တေလႆႈ ပေႃႈမႄႈပီႈၼွင်ႉဢူၺ်းၵေႃႉႁဝ်း တေလႆႈႁူႉၸွမ်းၵၼ်ၶႃႈ။ ပီႈၼွင်ႉတႆး တေၶိုၼ်ႈယႂ်ႇၵႂႃႇၵမ်းၼႆႉဢႃႈၶႃႈ။ သျႄးပၼ်ၵၼ်ၶႃႈ။ သျႄးပၼ်ၵၼ် ၵူတ်းလၢႆႉ ၵူတ်းသျႄးၶႃႈ ၼႃႈ။ ၵူတ်းလၢႆႉ ၵူတ်းသျႄးပၼ်ၵၼ်ၶႃႈ။ ဢဝ်ယဝ်ႉၶႃႈ တေႃႈလဵဝ်ၼႆႉ တေၵႂႃႇတၢင်းတႃဝၼ်းတူၵ်းၸဵင်ႇတႂ်ႈၶႃႈၼေႃႈ။ ထွမ်ႇတူၺ်းၼေႃႈ။ တႃဝၼ်းတူၵ်းၸဵင်ႇတႂ်ႈၶႃႈ။ တေႃႈလဵဝ်ၼႆႉ ၵႂႃႇၽႅဝ် ဢေႃႈ တႃဝၼ်းဢွၵ်ႇၸဵင်ႇတႂ်ႈၶႃႈ။ ၵၼ်တေႃႇၶႃႈ။ တႃဝၼ်းဢွၵ်ႇၸဵင်ႇတႂ်ႈ တေႃႈလဵဝ်ၼႆႉ ၸဵင်ႇၸၢၼ်း တႃဝၼ်းဢွၵ်ႇၸဵင်ႇတႂ်ႈ ၸဵင်ႇၸၢၼ်းဝၼ်းဢွၵ်ႇ ၸဵင်ႇၸၢၼ်းဝၼ်းဢွၵ်ႇၼေႃႈ။ ၵႂၢမ်းတႆးဝႃႈ ၸဵင်ႇၸၢၼ်းဝၼ်းဢွၵ်ႇၼႆၶႃႈဝႃႈ။ ၸဵင်ႇၸၢၼ်းဝၼ်းဢွၵ်ႇ တိုၼ်းတေၽႅဝ်ၼႃႇ တိုၼ်းတေလၢတ်ႈၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇ ပေႃးၽႂ်ၶႂ်ႈႁူႉ ႁႂ်ႈၵူတ်းတူဝ် 3 ၶႃႈ ၵမ်းၼႆႉ ၵူတ်းတူဝ် 3 ၵူတ်းတူဝ် 3 ၶဝ်ႈမႃးၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇၶႃႈ ၼႃႈႁိူၼ်းၽႂ်ဝၢႆႇၵႂႃႇတၢင်းၸဵင်ႇၸၢၼ်းဝၼ်းဢွၵ်ႇ ႁဝ်းတေလၢတ်ႈပၼ်ထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈႁူႉဝႆႉၶႃႈ။ ပေႃးမီးပီႈ သူင်ႇပၼ်ပီႈ၊ ပေႃးမီးၼွင်ႉ သူင်ႇပၼ်ၼွင်ႉ၊ ပေႃးမီးၸူႉ သူင်ႇပၼ်ၸူႉၶႃႈ၊ ပေႃးမီးၽူဝ် သူင်ႇပၼ်ၽူဝ်၊ ပေႃးမီးမေး သူင်ႇပၼ်မေး၊ ပေႃးမီးၸေးၸေးၵေႃႈ သူင်ႇပၼ်ၵူႈၵေႃႉၶႃႈ။ သူင်ႇပၼ်ၶႃႈ သျႄးပၼ်ၶႃႈ ၵူတ်းလၢႆႉပၼ်ၶႃႈ။ တူဝ် 3 ၶႃႈၼႃႈ တူဝ် 3။ ပေႃးမီးတူဝ် 3 ၶဝ်ႈမႃးမွၵ်ႈ 10 ၵေႃႉ၊ ပေႃးမီးတူဝ် 3 ၶဝ်ႈမႃးမွၵ်ႈ 10 ၵေႃႉ ႁဝ်းတေလၢတ်ႈဢဝ်ၶႃႈၼႃႈ။ တႃဝၼ်းဢွၵ်ႇ ၸဵင်ႇၸၢၼ်းၶႃႈ၊ ဢမ်ႇၼၼ်ၵေႃႈ တႃဝၼ်းဢွၵ်ႇ ၸဵင်ႇတႂ်ႈၶႃႈ။ ၸဵင်ႇၸၢၼ်းဝၼ်း ဢူဝ်ႈ မီး 3 ၶဝ်ႈမႃးၶႃႈ၊ ယိၼ်းၸူမ်းၶႃႈ။ ဢူဝ်ႈ 3 ၶႃႈ 3 ၶႃႈ၊ ဢမ်ႇဢဝ် 2 ၶႃႈ၊ 3 ဢဝ် 2 ဢဝ် 3 ၶႃႈၼေႃႈ။ 3 ၶႃႈ 3 ၶႃႈ၊ သၢမ်ၵေႃႉ သီႇၵေႃႉ ႁႃႈၵေႃႉၶႃႈၼႆႉ၊ ႁႃႈၵေႃႉၶႃႈ၊ ႁူၵ်းၵေႃႉ ၸဵတ်းၵေႃႉ ပႅတ်ႇၵေႃႉ ၵဝ်ႈၵေႃႉ 10 ၵေႃႉ။ ဢူဝ်ႇၶေႇ လၢတ်ႈလႆႈယဝ်ႉၶႃႈ။ တႃဝၼ်းဢွၵ်ႇၸဵင်ႇတႂ်ႈ ဢမ်ႇၼၼ် ၵႂၢမ်းတႆးႁွင်ႉဝႃႈ တႃဝၼ်းဢွၵ်ႇၸဵင်ႇၸၢၼ်းၶႃႈ၊ ၸဵင်ႇၸၢၼ်းဝၼ်းဢွၵ်ႇၶႃႈ။ ပေႃးၼႃႈႁိူၼ်းၽႂ်ဝၢႆႇတၢင်းၼႆႉၼႆ ပီၼႆႉၶႃႈ ၸၢင်ႈမီးလွင်ႈၽိတ်းထဵင်ၵၼ် ပဵၼ်သူပ်းပဵၼ်ၵႂၢမ်းၶႃႈဢေႃႈ။ ၸၢင်ႈလႆႈ ပေႃးပဵၼ်ပီႈၼွင်ႉၵၼ်ၵေႃႈ ႁိမ်တီႈယူႇတီႈၵိၼ်ၵၼ် ၵူႈလွင်ႈလွင်ႈၶႃႈၼႃႈ၊ ၽိတ်းထဵင်ၵၼ်ၶႃႈ။ ပီႈၼွင်ႉပေႃးမႅၼ်ႈၵၼ် ၵူၼ်းၼႂ်းႁေႃၼႂ်းႁိူၼ်းၵေႃႈ ပေႃးမႅၼ်ႈၵၼ်။ ယဝ်ႉၵေႃႈ တင်း ၸၢင်ႈၽိတ်းၸၢင်ႈထဵင်ၵၼ်ၶႃႈ။ ၵႂႃႇတၢင်းၼွၵ်ႈၵေႃႈ ႁဝ်းတူၺ်းၼႃႈပိူၼ်ႈၵေႃႈ ပိူၼ်ႈတၢပ်ႈႁူဝ်ဢႃႈ၊ ဢၼ်ၼၼ်ႉ ပိူၼ်ႈတူၺ်းၼႃႈႁဝ်းၵေႃႈ ၸႂ်မႆႈၵႂႃႇတၢပ်ႈႁူဝ်ပိူၼ်ႈ ၸိူင်ႉၼႆၵေႃႈ ပဵၼ်ၵႂႃႇလႆႈၶႃႈ။ ယဝ်ႉၵေႃႈ ၸၢင်ႈတူၵ်းၵၢၼ်တူၵ်းငၢၼ်းၶႃႈ ၼႂ်းပီၸိူင်ႉၼႆ၊ တူၵ်းၵၢၼ်တူၵ်းငၢၼ်း။ ယဝ်ႉၵေႃႈ ၺႃးပိူၼ်ႈသႄႉၼႄးၶႃႈ ပီၸိူင်ႉၼႆ၊ ၺႃးပိူၼ်ႈသႄႉၼႄး ၺႃးပိူၼ်ႈသႂ်ႇႁၢႆႉ ၺႃးပိူၼ်ႈပႅတ်ႉလႅၼ်။ ယဝ်ႉၵေႃႈ ၸၢင်ႈမီးဢၼ်တီႈၵူၼ်းလၵ်ႉၵူၼ်းၸူၼ် ၶူဝ်းၶွင် သၢႆၶေႃးၶမ်း ငိုၼ်းၶမ်း ၵပဝ်ႇငိုၼ်းၵေႃႈ ၸၢင်ႈတူၵ်းႁၢႆ ၸၢင်ႈႁၢႆၶႃႈ ၸၢင်ႈႁၢႆၶႃႈ။ ၸၢင်ႈမီးၵူၼ်းၸူၼ်ၶဝ်ႈႁေႃၶဝ်ႈႁိူၼ်းၶႃႈ၊ ၸၢင်ႈမီးပိူၼ်ႈမႃးၵူင်းၵိၼ်ႁူဝ်ၶႃႈ၊ ၸၢင်ႈမီးပိူၼ်ႈမႃးတဵၵ်းတဵင်ၶႃႈ၊ ၸၢင်ႈမီးပိူၼ်ႈမႃးမၢတ်ႇမႆၶႃႈ၊ ၸၢင်ႈမီးပိူၼ်ႈမႃးပႅတ်ႉဢဝ်ငိုၼ်းဢဝ်ၶမ်း ၸိူင်ႉၼႆၶႃႈ။ သၢႆၶေႃးငိုၼ်း သၢႆၶေႃးၶမ်း ၸၢင်ႈဝႆႉလိုမ်းတီႈ ၸၢင်ႈတူၵ်းႁၢႆ ၸိူင်ႉၼႆၶႃႈ။ တေမီးလွင်ႈတၢင်းႁႂ်ႈသဵင်ႈငိုၼ်း ၸိူင်ႉၼႆၶႃႈ။ ၵွပ်ႈၼၼ် ၽႂ်ဝၢႆႇၼႃႈၵႂႃႇတၢင်းၸဵင်ႇၸၢၼ်းဝၼ်းဢွၵ်ႇ ဢမ်ႇၼၼ်ၵေႃႈ တႃဝၼ်းဢွၵ်ႇၸဵင်ႇတႂ်ႈၼႆႉ တေထူပ်းလွင်ႈၽေးၽႆးၸိူင်ႉၼႆၶႃႈ။ ၼႆႉ ၽိတ်းထဵင်ၵၼ် လိူတ်ႈတူၵ်း ၽိတ်းထဵင်ၵၼ် ယဝ်ႉၵေႃႈ ငိုၼ်းၶမ်းႁၢႆ ၶူဝ်းၶွင်ႁၢႆ ၺႃးပိူၼ်ႈသႂ်ႇႁၢႆႉ ၺႃးပိူၼ်ႈပႅတ်ႉလႅၼ် တူၵ်းၵၢၼ် ႁဵတ်းၼႆၶႃႈ။ လၢႆးၵႄႈၸိူင်ႉႁိုဝ်ၶႃႈလႃႇ သိၼ်သႄ၊ လၢႆးၵႄႈဢမ်ႇယၢပ်ႇၶႃႈ။ လၢႆးၵႄႈၼႆႉ ႁႂ်ႈႁႃၽႃႈၸဵတ်ႉတိၼ် ၽိုၼ်ယႂ်ႇယႂ်ႇ သီသွမ်ႇသီၽႃႉၼႃႇ၊ ထႆးဝႃႈ သီၼမ်ႉငိုၼ်းၶႃႈ ဝႃႈၼၼ်ၼႃႇ၊ သီသွမ်ႇသီၽႃႉ ၽိုၼ်ယႂ်ႇယႂ်ႇ တမ်းဝႆႉတီႈပၢၵ်ႇၽႃႇတူၶႃႈဢေႃႈၼႃႇ။ လၢႆးၵႄႈဢမ်ႇယၢပ်ႇၶႃႈ၊ ႁႃၽႅၼ်ႇၽႃႈၸဵတ်ႉတိၼ် သီသွမ်ႇသီၽႃႉ ၽိုၼ်ယႂ်ႇယႂ်ႇ ၵႂႃႇတမ်းဝႆႉတီႈၽႃႇတူၶႃႈ။ ႁဵတ်းၼႆၵေႃႈ ၵႄႈလႆႈယဝ်ႉၶႃႈ ၼႆၶႃႈၼေႃႈ။ ဢေႃႈ ႁူႉယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းတေၵႂႃႇတီႈတႃဝၼ်းတူၵ်းၶႃႈ။ တႃဝၼ်းတူၵ်း ၵူတ်းတူဝ် 4 ၶဝ်ႈမႃးၶႃႈ။ ၵမ်းၼႆႉ ၵူတ်းတူဝ် 4။ ၽၢႆႇတၢင်းတူၵ်း။ ၽၢႆႇတၢင်းတူၵ်းၶႃႈ။ တေၼႃႈႁိူၼ်းၽႂ်ဝၢႆႇတၢင်းၽၢႆႇတၢင်းတူၵ်းၶႃႈ ၵူတ်းတူဝ် 4 ၶဝ်ႈမႃးၶႃႈ။ ၼႃႈႁိူၼ်းဝၢႆႇသေတႃႉ ပေႃးၶႂ်ႈႁူႉဝႆႉၶႃႈ ဝႃႈၼႃႈႁိူၼ်းဝၢႆႇတၢင်းတႃဝၼ်းတူၵ်း ပီၼႆႉ တေထူပ်းၽေးသင်ၼႆ တေထူပ်းလွင်ႈၵၢၼ်လီသင် ၵၢၼ်ၸႃႉသင်ၼႆ ၵူတ်းတူဝ် 4 ၶဝ်ႈမႃးၶႃႈ။ တူဝ် 4 ၵူတ်းလၢႆႉ ယဝ်ႉၵေႃႈ ၵူတ်းသျႄးၶႃႈ။ ယဝ်ႉၵေႃႈ ၵူတ်းတူဝ် 4 ၶဝ်ႈမႃးၶႃႈ။ ၵူတ်းတူဝ် 4 ၶဝ်ႈမႃးၶႃႈ။ တေလၢတ်ႈပၼ်ဢၼ်တႃဝၼ်းတူၵ်း ၵူတ်းတူဝ် 4 ၶဝ်ႈမႃး 15 ၵေႃႉၶႃႈၼႃႇ၊ 15 ၵေႃႉ သွင်ၵေႃႉ သၢမ်ၵေႃႉ လၢတ်ႈငၢႆႈငၢႆႈတႄႉ သီႇၵေႃႉ 15 ၵေႃႉၶႃႈၼႃႇ၊ ႁႃႈၵေႃႉ ႁူၵ်းၵေႃႉ ၸဵတ်းၵေႃႉ ၸဵတ်းၵေႃႉ ယဵၼ်သႅပ်းပႆလႄႈ 15 ၵေႃႉၶႃႈၼေႃႈ၊ 15 ၵေႃႉ။ ၵူတ်းတူဝ် 4 ၶဝ်ႈမႃးၶႃႈ၊ ၵူတ်းလၢႆႉ ၵူတ်းသျႄးၶႃႈ။ မီးၸဵတ်းၵေႃႉၶႃႈ၊ ႁဝ်းလူဝ်ႇ 15 ၵေႃႉၶႃႈ။ ပႅတ်ႇၵေႃႉ ၵဝ်ႈၵေႃႉ 10 ၵေႃႉ 11 ၵေႃႉ 12 ၵေႃႉ 13 ၵေႃႉ 14 ၵေႃႉ လူဝ်ႇတင်းၵေႃႉၶႃႈ။ 15 ဢူဝ်ႈ ပႆႇၸႂ်ႈၶႃႈ ပႆႇထိုင်ၶႃႈ 15 ၵေႃႉ။ ဢူဝ်ႇၶေႇ လၢတ်ႈယဝ်ႉၶႃႈ။ ၵူတ်းလၢႆႉ ၵူတ်းသျႄးၶႃႈၼေႃႈ၊ ၵူတ်းလၢႆႉ ၵူတ်းသျႄး ပီႈၼွင်ႉႁဝ်း တေလႆႈႁူႉၶႃႈ၊ တေလႆႈႁူႉတင်းလွင်ႈတၢင်းမၼ်းႁေ တေလႆႈႁူႉတင်းပႃး တၢင်းလၢႆးၵႄႈမၼ်းႁေၼႆၶႃႈၼေႃႈ။ ၼႃႈႁိူၼ်းၽႂ်ပီၼႆႉ ဝၢႆႇၵႂႃႇတၢင်းတႃဝၼ်းတူၵ်း တေမီးၸူၵ်ႈလၢပ်ႈငိုၼ်းၶမ်းလီၶႃႈ။ ယဝ်ႉၵေႃႈ တေလႆႈဢွၵ်ႇတၢင်းၵႆၶႃႈၼႃႇ၊ တေလႆႈဢွၵ်ႇတၢင်းၵႆ။ ယဝ်ႉၵေႃႈ သႂ်ႇထီႇၵေႃႈ ၸၢင်ႈတိူဝ်ႉၶႃႈၼႃႇ၊ သႂ်ႇထီႇၵေႃႈၸၢင်ႈတိူဝ်ႉ တေမီးၵဵင်းတိူဝ်ႉထီႇၶႃႈ ၼႂ်းပီၼႆႉ ဝၢႆႇတၢင်းတၢၼ်ႇတူၵ်းၶႃႈၼႃႇ တေမီးၵဵင်းတိူဝ်ႉထီႇ ယဝ်ႉၵေႃႈ တေလႆႈဢွၵ်ႇၶၢဝ်းတၢင်းၼႃႇ တေမီးၵဵင်းတိူဝ်ႉထီႇ တေလႆႈဢွၵ်ႇၶၢဝ်းတၢင်း ယဝ်ႉၵေႃႈ တေလႆႈ ၵမ်းၵမ်းတိူဝ်ႉထီႇၶႃႈ ၽႂ်ဝၢႆႇတၢင်းတၢၼ်ႇတူၵ်းပီၼႆႉ ပေႃးပႆႇတိူဝ်ႉၼႆ တေပၼ်လၢႆးၵႄႈမၼ်းၶႃႈ ႁႂ်ႈမၼ်းတိူဝ်ႉၼၼ်ႉ တိူဝ်ႉတႄႉတႄႉၶႃႈ ပီၼႆႉ ၽႂ်ဝၢႆႇၼႃႈတၢင်းတၢၼ်ႇတူၵ်းၵေႃႈ ယဝ်ႉၵေႃႈ တေလႆႈဢွၵ်ႇၶၢဝ်းတၢင်းႁေ တေမီးၸူၵ်ႈမီးလၢပ်ႈၶႃႈၼေႃႈ။ ယိၼ်းၸူမ်းၸွမ်းၶႃႈ။ ၽႂ်ဝၢႆႇၼႃႈႁိူၼ်းၵႂႃႇတၢင်းတၢၼ်ႇတူၵ်းၵေႃႈ လၢႆးၵႄႈမၼ်း ၼင်ႇႁိုဝ်တေတိူဝ်ႉထီႇၼၼ်ႉ ႁႂ်ႈလႆႈႁႃၽႃႈၸဵတ်ႉတိၼ် ၽိုၼ်ယႂ်ႇယႂ်ႇၶႃႈ သီသူမ်ႈ သီၽႃႉ ၵႂႃႇဝႆႉတၢင်းတႃဝၼ်းတူၵ်းၶႃႈၼႃႈ။ ႁႃၽႃႈၸဵတ်ႉတိၼ် ၽိုၼ်ယႂ်ႇယႂ်ႇ ထွမ်ႇလီလီၶႃႈၼႃႈ။ ႁႃၽႃႈၸဵတ်ႉတိၼ် ၽိုၼ်ယႂ်ႇယႂ်ႇ သီသူမ်ႈ သီၽႃႉ ၵႂႃႇတမ်းဝႆႉတၢင်းတႃဝၼ်းတူၵ်း ၽိုၼ်ယႂ်ႇယႂ်ႇၶႃႈ။ တဵမ်ၽၵ်းတူၶႅၼ်းလီ မၼ်းတေလႆႈတိူဝ်ႉထီႇ ရၢင်းဝၼ်းယႂ်ႇၼၼ်ႉၶႃႈၼႃႈ။ ႁႃၽႃႈၸဵတ်ႉတိၼ် သီသူမ်ႈ သီၽႃႉ ၵႂႃႇတမ်းဝႆႉတၢင်းတႃဝၼ်းတူၵ်း ယဝ်ႉတေလႆႈတိူဝ်ႉထီႇၶႃႈ။ ၼႂ်းပီၼႆႉ တေလႆႈဢွၵ်ႇၶၢဝ်းတၢင်းၸွမ်းၶႃႈ။ တေလႆႈၵႆႉၵႆႉဢွၵ်ႇၶၢဝ်းတၢင်း တေမီးလွင်ႈဢွၵ်ႇတၢင်းတိၵ်းတိၵ်းၶႃႈ။ ဢွၵ်ႇႁေႃဢွၵ်ႇႁိူၼ်းတိၵ်းတိၵ်းၶႃႈ။ ၵေႃႈၵႃႈလီၶႃႈ။ ဢွၵ်ႇႁေႃဢွၵ်ႇႁိူၼ်းၵေႃႈ တႃဝၼ်းတူၵ်းပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၶဵၼ်လိၵ်ႈမၢၼ်ႈမႃးဝႃႈ ပဵၼ်ႁိုဝ်ၶႃႈၼႆႉ။ ဢၢၼ်ႇဢမ်ႇလႆႈၶႃႈၼႃႈ။ မၼ်းပဵၼ်ၽွၼ်ႉထႅင်ႈမဵဝ်းၶႃႈ။ ၵမ်းၼႆႉ ႁဝ်းတေလၢတ်ႈလွင်ႈတၢင်းၼႃႈႁိူၼ်း ဢၼ်ဝၢႆႇၵႂႃႇတၢင်းတႃဝၼ်းဢွၵ်ႇၸဵင်ႇၼိူဝ်။ တႃဝၼ်းဢွၵ်ႇၸဵင်ႇၼိူဝ်ၼႆႉ ႁဝ်းတေလႆႈဝႃႈ ၸဵင်ႇႁွင်ႇဝၼ်းဢွၵ်ႇၼႃႈၶႃႈ။ ၵႂၢမ်းတႆးၼႆႉ ၸဵင်ႇႁွင်ႇဝၼ်းဢွၵ်ႇ။ ၼႃႈႁိူၼ်းၽႂ်ဝၢႆႇၼႃႈၵႂႃႇ ၸဵင်ႇႁွင်ႇဝၼ်းဢွၵ်ႇၼႃႈ။ ၼႃႈႁိူၼ်းၽႂ်ဝၢႆႇၼႃႈၵႂႃႇ ၸဵင်ႇႁွင်ႇဝၼ်းဢွၵ်ႇ။ ဢမ်ႇၼၼ်ၵေႃႈ တႃဝၼ်းဢွၵ်ႇၸဵင်ႇၼိူဝ်ၼႃႈၶႃႈ။ တႃဝၼ်းဢွၵ်ႇၸဵင်ႇၼိူဝ်။ ပေႃးၽႂ်ၶႂ်ႈႁူႉ ၵူတ်း 5 ၶဝ်ႈမႃးၶႃႈ။ ဢၼ်ၼႆႉဢဝ် 20 ၵေႃႉၶႃႈၼေႃႈ။ ၸမ်တေယဝ်ႉၶႃႈလူး။ ၶၢင်ႈထႅင်ႈသွင်ၽၢႆႇၵေႃႈ 20 ၵေႃႉၶႃႈ 20 ၵေႃႉ။ ၵူတ်း 5 ၶႃႈ 20 ၵေႃႉ။ ၵူၼ်းတူၺ်းမီးယူႇ 116 ၵေႃႉ လႄႈ ႁဝ်းလူဝ်ႇၼႆႉ 20 ၵေႃႉၵေႃႈ ၵူတ်းဢၼ် 5 ၶဝ်ႈမႃးၼႆႉ ႁဝ်းတေလၢတ်ႈၼႄၶႃႈ။ ႁဝ်းတေလၢတ်ႈၼႄ ၵူတ်း 5 ၶဝ်ႈမႃးၶႃႈၼေႃႈ။ ၵူတ်း 5 ၶႃႈ ၵူတ်း 5 20 ၵေႃႉၶႃႈ။ ႁဝ်းတေလၢတ်ႈၼႄၶႃႈ။ တႃဝၼ်းဢွၵ်ႇၶျဵင်ၼိူဝ် ဢမ်ႇၼၼ်ၵေႃႈ ၸဵင်ႇႁွင်ႇဝၼ်းဢွၵ်ႇၶႃႈ။ ၵူတ်းတူဝ် 5 ၶဝ်ႈမႃးၶႃႈ 20 ၵေႃႉ။ ၼိုင်ႈၵေႃႉၶႃႈ။ ၼိုင်ႈၵေႃႉၶဝ်ႈမႃးၶႃႈ။ ၶမ်းသွၼ် လုင်းသူႈ လုင်းသူႈၼၼ်ႉ။ သွင်ၵေႃႉ လၢဝ်ဢေႃး။ သၢမ်ၵေႃႉ သီႇၵေႃႉ မီးသီႇၵေႃႉဝႆႉၶႃႈၼေႃႈ။ ႁႃႈၵေႃႉ ၶဝ်ႈမႃးတဵဝ်းၶႃႈ။ ႁူၵ်းၵေႃႉ ဢွၼ်ၵၼ်ၵူတ်းၶဝ်ႈမႃးၶႃႈ။ ၸဵတ်းၵေႃႉ ပႅတ်ႇၵေႃႉ 20 ၵေႃႉၶႃႈၼေႃႈ။ ၵဝ်ႈၵေႃႉ 10 ၵေႃႉ ၶၢင်ႈထႅင်ႈ 10 ၵေႃႉၶႃႈ။ ႁဝ်းတေလၢတ်ႈၼႄၶႃႈ။ ၶၢင်ႈထႅင်ႈ 10 ၵေႃႉၶႃႈ။ 11 ၵေႃႉ ၸဵင်ႇႁွင်ႇဝၼ်းဢွၵ်ႇၶႃႈၼေႃႈ။ တႃဝၼ်းဢွၵ်ႇၶျဵင်ၼိူဝ်ၶႃႈ။ ၼႃႈႁိူၼ်းၽႂ်ဝၢႆႇတၢင်းၼႆႉၵေႃႈ 11 ၵေႃႉ 12 ၵေႃႉ 12 ၵေႃႉ ၶၢင်ႈထႅင်ႈ 13 ၵေႃႉ 14 ၵေႃႉ ၵူတ်းလၢႆႉၵူတ်းသျႄးၸွမ်းၶႃႈ။ 14 ၵေႃႉ 15 ၵေႃႉ ၶၢင်ႈထႅင်ႈႁႃႈၵေႃႉၶႃႈ။ 16 ၵေႃႉ 17 ၵေႃႉ 18 ၵေႃႉ 19 ၵေႃႉ 20 ၵေႃႉ တဵမ်ထူၼ်ႈၼေႃႈၶႃႈ။ ၸဵင်ႇႁွင်ႇ ဝၼ်းဢွၵ်ႇ ၸဵင်ႇႁွင်ႇဝၼ်းဢွၵ်ႇ တႃဝၼ်းဢွၵ်ႇၶျဵင်ၼိူဝ်ၼေႃႈ။ ဢၼ်ၼႆႉၼႆႉ ပေႃးၼႃႈႁိူၼ်းၽႂ်ဝၢႆႇတၢင်းၼႆႉ ပီၼႆႉၼႆႉ ပၢႆးယူႇလီတေယိပ်းယွမ်းၶႃႈ။ 3 ဝၼ်းလီ 4 ဝၼ်းၼၢဝ်ၶႃႈ။ ဢမ်ႇၼၼ်ၵေႃႈ ၵမ်းၵမ်းၼၢဝ်ၶႃႈ ၵမ်းၵမ်းယူႇလီၶႃႈ။ ၵူၼ်းၼႃႈႁိူၼ်းၼႆႉ ၽႂ်ယူႇၼႂ်းႁေႃၼႂ်းႁိူၼ်းၼႆႉၼႆႉ တင်းပီၶႃႈ ၸဵပ်းၸဵပ်းမႆႈမႆႈ ၶႆႈၶႆႈၼၢဝ်ၼၢဝ်ၼႆႉ ဢမ်ႇပူၼ်ႉလႆႈၶႃႈ။ မၼ်းတိုၼ်းယူႇလီၼႆႉ ၶႂ်ႈဝႃႈတင်းႁိူၼ်းၶႃႈဢေႃႈ။ ၵမ်းၵေႃႉပဵၼ်ၵေႃႉပဵၼ် ၼၼ်ႉပဵၼ်တင်းႁိူၼ်းၽွမ်ႉၵၼ်ၵေႃႈ ပဵၼ်ၵႂႃႇလႆႈၶႃႈ။ မၼ်းပၢႆးယူႇလီယိပ်းယွမ်း ဝႃႈၸိူင်ႉၼႆၶႃႈဢေႃႈ။ ပေႃးဝႃႈၼႃႈၵႂႃႇ ဝၼ်းၸဵင်ႇႁွင်ႇ ၸဵင်ႇႁွင်ႇဝၼ်းဢွၵ်ႇ ၸဵင်ႇႁွင်ႇဝၼ်းဢွၵ်ႇ တႃဝၼ်းဢွၵ်ႇၶျဵင်ၼိူဝ်ၶႃႈၼႃႈ။ ပၢႆးယူႇလီယိပ်းယွမ်းၶႃႈ။ ပေႃးဝႃႈၼႃႈႁိူၼ်းတၢင်းၼႆႉ လၢႆးၵႄႈတေႁဵတ်းၶႃႈ ႁိုဝ် တေႁဵတ်းၸိူင်ႉႁိုဝ်ၶႃႈလႃႇ ပူႇသလႃႇ သိၼ်ႇသႄႇ ၼႆၶႃႈ။ လၢႆးၵႄႈဢမ်ႇယၢပ်ႇၶႃႈ။ ႁႃၽႃႈၸဵတ်ႉတိၼ် ၽိုၼ်ယႂ်ႇယႂ်ႇ သီၶၢဝ်ၶၢဝ် ၵႂႃႇတမ်းဝႆႉပၢၵ်ႇၽၵ်းတူ ပေႃးတဵမ်ၶႃႈၼႃႈ။ ဢမ်ႇၸႂ်ႈဝႃႈတဵမ်ပိၵ်ႉ ဢမ်ႇၸႂ်ႈၶဝ်ႈၽၵ်းတူ ဢမ်ႇၸႂ်ႈၽိုၼ်လဵဝ်ပေႃး တႄႇဝႃႈတမ်းႁႂ်ႈမၼ်းတဵမ်တဵမ် ၽိုၼ်ယႂ်ႇယႂ်ႇၶႃႈ။ ၽႃႈၸဵတ်ႉတိၼ် သီၶၢဝ်ၶၢဝ် ၵႂႃႇတမ်းဝႆႉတီႈပၢၵ်ႇၼႃႈၽၵ်းတူ ၽိုၼ်ယႂ်ႇယႂ်ႇ ၼႆႉၵေႃႈတေၵႄႈလႆႈၶႃႈ တေၵႄႈလႆႈဢေႃႈၶႃႈ။ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ႁူႉၶႃႈၼေႃႈ။ တႃဝၼ်းဢွၵ်ႇၶျဵင်ၼိူဝ် ၸဵင်ႇႁွင်ႇဝၼ်းဢွၵ်ႇ ပၢႆးယူႇလီတေယိပ်းယွမ်း လၢႆးၵႄႈသမ်ႉ လူဝ်ႇလႆႈဢဝ်ၽႃႈၸဵတ်ႉတိၼ်သီၶၢဝ် ၽိုၼ်ယႂ်ႇယႂ်ႇ ၵႂႃႇတမ်းဝႆႉ ၸိူင်ႉၼႆၶႃႈၼႃႈ။ ဢဝ်ၶႃႈ ၵႂႃႇဝႆးဝႆးၶႃႈ။ ၼႃႈႁိူၼ်းၽႂ်ဝၢႆႇၵႂႃႇတၢင်းတႃဝၼ်းဢွၵ်ႇ၊ ၼႃႈႁိူၼ်းၽႂ်ဝၢႆႇတၢင်းတႃဝၼ်းဢွၵ်ႇ ႁႂ်ႈလႆႈၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတူဝ်ႁူၵ်းၶဝ်ႈမႃးၶႃႈ၊ ၵူတ်းတူဝ်ႁူၵ်းၶဝ်ႈမႃး။ ႁဝ်းဢဝ်တႃႇ 25 ၵေႃႉၶႃႈ ၵမ်းၼႆႉ 25 ၵေႃႉ။ ၵူတ်းတူဝ်ႁူၵ်းၶဝ်ႈမႃး သူင်ႇၶဝ်ႈမႃးတႃႇ 25 ၵေႃႉ၊ ၵူတ်းလၢႆႉ ၵူတ်းသျႄးပၼ်ၸွမ်း။ ႁဝ်းတေလၢတ်ႈၼႄၶႃႈ ၼႃႈႁိူၼ်းၽႂ်ဝၢႆႇတၢင်းတႃဝၼ်းဢွၵ်ႇ တေထူပ်းလွင်ႈသင်ၼႂ်းပီၼႆႉ။ ติ๊กต๊อก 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 ပႂ်ႉထွမ်ႇတူၺ်းၶႃႈၼႃႈ။ တႄႇလဵဝ်ပႆႇမီးၽႂ်ၵူတ်းမႃးႁႂ်ႈၵူတ်းလိူဝ်ၶႃႈ တူဝ်ႁူၵ်း။ ပေႃးၵူတ်းတူဝ်ႁူၵ်းၶဝ်ႈမႃးၵေႃႈ တေလၢတ်ႈၼႄၶႃႈ။ ၼႃႈႁိူၼ်း ဢေႃႈ ၼိုင်ႈၵေႃႉၶႃႈ ၵုင်ႇမုၼ်ငဝ်းပေႃႈမႄႈ ႁူမ်ႈငဝ်းတီႈၵတ်းယဵၼ်ၶႃႈ ၵူတ်းမႃးၶႃႈ ၵေႃႉထူၼ်ႈၼိုင်ႈၶႃႈ တူဝ်ႁူၵ်းၼႆႉ။ ႁိူဝ်ႈ ႁဝ်းလူဝ်ႇ 25 ၵေႃႉၶႃႈ။ ႁဝ်းတေလၢတ်ႈၼႄၶႃႈၼေႃႈ။ ၼႃႈႁိူၼ်းဢၼ်ဝၢႆႇၵႂႃႇတၢင်းတႃဝၼ်းဢွၵ်ႇၼၼ်ႉ တေထူပ်းလွင်ႈသင်ၼႂ်းပီၼႆႉ လၢႆးၵႄႈမီးဝႆႉၸိူင်ႉႁိုဝ်။ တူဝ်ႁူၵ်းၶႃႈ တူဝ်ႁူၵ်းၶႃႈ။ သွင်ၵေႃႉ သၢမ်ၵေႃႉ ဢူဝ်း ၵႄႈၼႃႇၼႄႇ ဢမ်ႇလၢတ်ႈတိူဝ်ႉၼႃႇ။ ၵူတ်းလၢႆႉ ၵူတ်းသျႄးပၼ်ၶႃႈ။ ယဝ်ႉၵေႃႈ ၵူတ်းတူဝ်ႁူၵ်းၶဝ်ႈမႃး 25 ၵေႃႉၶႃႈ။ ပေႃးၶၢၼ်ႉၵူတ်းတူဝ်ႁူၵ်းၵေႃႈ ပဵၼ်သင်ၶႃႈ။ တႃႇလဵဝ်ၼႆႉ ၵူၼ်းတူၺ်းမီးယူႇ 127 ၵေႃႉ၊ ပေႃးမိူဝ်ႈလႂ်မီး 145 ၵေႃႉၼႃႇ ႁဝ်းတေလၢတ်ႈၼႄၶႃႈ။ ၵူတ်းတူဝ်ႁူၵ်းၶဝ်ႈမႃးၵေႃႈ ပေႃးလႆႈ 25 ၵေႃႉၵေႃႈလၢတ်ႈ။ ပေႃးဢမ်ႇၼၼ်ၵေႃႈ ၵူၼ်းသျႄးပေႃးမီး ၵူၼ်းသျႄးၵူၼ်းတူၺ်းပေႃးမီး 145 ၵေႃႉ 145 ၵေႃႉ 150 ၼႆၵေႃႈ တေလၢတ်ႈၶႃႈ။ တေလႆႈမီး 125 ၶႃႈ။ ၶႃႈၼႆႉ မွၵ်ႈ 25 ၵေႃႉမိူၼ်ၵၼ်ၶႃႈ။ ပေႃးၵူတ်းလၢႆႉၵူတ်းသျႄးၶဝ်ႈတူၺ်းထႅင်ႈ 25 ၵေႃႉၶႃႈ။ ႁႂ်ႈမီးမွၵ်ႈ 150 ၵေႃႉ တေပိုတ်ႇ မိူဝ်ႈၵႆႈသၢႆၶဝ်ႈမႃးၶႃႈ။ ဢႃးလူဝ်း ယွမ်းၵႂႃႇတီႈတီႈၼႆႉ ၼႆႉ တေဢမ်ႇလႆႈႁူႉၼေႃႈ ၼႃႈႁိူၼ်းဝၢႆႇတၢင်းတႃဝၼ်းဢွၵ်ႇၼႆႉ။ ပေႃးမီးၵူတ်းလၢႆႉၵူတ်းသျႄးတူၺ်းႁေ ၼႃႈႁိူၼ်းဝၢႆႇတၢင်းတႃဝၼ်းဢွၵ်ႇၼႆႉ ၸွင်ႇၵေႃႈတေလႆႈႁူႉၶႃႈ။ မွၵ်ႈ 150 ၵေႃႉၶႃႈ။ တႄႇလႄႈမီး 110 ၵေႃႉၵူၺ်းၶႃႈ။ မၼ်းၵေႃႈမီး 140 ၵေႃႉ ယွမ်းမႃးတႄႉတႄႉၶႃႈ။ ၼႃႈတႄႉပေႃးၼၼ် တႃဝၼ်းဢွၵ်ႇၶႃႈၼေႃႈ။ တႄႇလဵဝ်တိုၼ်းၽႅဝ်ဝႆႉ ၼႃႈႁိူၼ်းဝၢႆႇတၢင်းတႃဝၼ်းဢွၵ်ႇၼႆႉ တေလႆႈမီးလွင်ႈတၢင်းၸိူင်ႉႁိုဝ် ၼႂ်းပီၼႆႉၼႆ ႁဝ်းတေလၢတ်ႈၼႄၶႃႈ။ ၵူတ်းလၢႆႉၵူတ်းသျႄးၶႃႈ။ ၸွႆႈၵူတ်းလၢႆႉၵူတ်းသျႄးပၼ်ဢိတ်းၼိုင်ႈၶႃႈ။ ၼႃႈႁိူၼ်းဝၢႆႇတၢင်းတႃဝၼ်းဢွၵ်ႇ တေလႆႈမီးလွင်ႈတၢင်းပွင်ႇ တေမီးလွင်ႈတၢင်းၸိူင်ႉႁိုဝ်ၼႆ 110 ၵေႃႉၶႃႈ။ 113 ၵေႃႉၶႃႈ။ 114 ၵေႃႉၶႃႈ။ ႁဝ်းလူဝ်ႇ 150 ၶႃႈ။ 115 ၶႃႈ။ ဢူဝ်ႈ ယွမ်းၵႂႃႇတႄႉ လႆႈလၢတ်ႈမၼ်းၼႆႉ မေႃ ၼႃႈႁိူၼ်းဝၢႆႇတၢင်းတႃဝၼ်းဢွၵ်ႇၶႃႈၼေႃႈ။ ပေႃးၽႂ်ၶႂ်ႈႁူႉၵေႃႈ ၵူတ်းလၢႆႉၵူတ်းသျႄးပၼ်ၶႃႈ။ ၼႃႈႁိူၼ်းဝၢႆႇတၢင်းတႃဝၼ်းဢွၵ်ႇ ၽႂ်ၼႃႈႁိူၼ်းဝၢႆႇတၢင်းတႃဝၼ်းဢွၵ်ႇၼေႃႈ ၵူတ်းတူဝ်ႁူၵ်းၶဝ်ႈမႃးၶႃႈ။ ၽႂ်ၼႃႈႁိူၼ်း ၼႃႈႁွင်ႈၸဝ်ႈ ၼႃႈႁေႃၽၵ်းဝၢႆႇတၢင်းတႃဝၼ်းဢွၵ်ႇၼေႃႈ ၵူတ်းႁူၵ်းၶဝ်ႈမႃးၵေႃႈ ၵူတ်းသျႄးၶႃႈ။ 120 ၵေႃႉၶႃႈ ၶႃႈၼႆႉ 30 ၵေႃႉၶႃႈ။ ၼႃႈႁိူၼ်းဝၢႆႇ ၽႂ်သျႄးၵေႃႈ ၸွႆႈလၢတ်ႈပၼ်ဢိတ်းၼိုင်ႈၶႃႈၼႃႈ။ ၵူတ်းသျႄးၶႃႈၼႆ လၢတ်ႈပၼ်ဢိတ်းၼိုင်ႈၶႃႈ။ ၵူတ်းသျႄးၶႃႈ ၵူတ်းသျႄးၶႃႈၼႆ။ ၼႃႈႁိူၼ်းဝၢႆႇၵႂႃႇၽၢႆႇၼႃႈတႃဝၼ်းဢွၵ်ႇ တေထူပ်းလွင်ႈသင် ၼႂ်းပီ 2562 ၼႆႉၼႃႈ။ ၵူၼ်းလၢတ်ႈၵေႃႈ လၢတ်ႈပၼ်ထွမ်ႇ၊ ၵူၼ်းၵူတ်းတူဝ်ႁူၵ်းတႄႉမီး၊ ၵူၼ်းသျႄးၵေႃႈပႆႇ ၵူၼ်းတူၺ်းၵေႃႈဢမ်ႇၼမ်။ ဢူဝ်ႈ ၵူၼ်းဢၼ်ဝၢႆႇၼႃႈႁိူၼ်းဝၢႆႇတၢင်းတႃဝၼ်းဢွၵ်ႇၼႆႉ မီးၵေႃႉႁႃႉၼႆ။ ၵူၼ်းဢၼ်ဝၢႆႇၼႃႈႁိူၼ်းတႃဝၼ်းဢွၵ်ႇၼႆႉ မီးၵေႃႉၶႃႈ ၼႆၶႃႈ။ မီးၵေႃႉၶႃႈလူးၼႆႉ။ မီးၵေႃႉၶႃႈလူး။ ၽႂ်ၼႃႈႁိူၼ်းဝၢႆႇတၢင်းတႃဝၼ်းဢွၵ်ႇၶႃႈ လၢတ်ႈပၼ်ၽွင်ႈၶႃႈ။ တေလႆႈလၢတ်ႈၼႄၶႃႈဝႃႈ ၵူၼ်းၼႃႈႁိူၼ်းဝၢႆႇတၢင်းတႃဝၼ်းဢွၵ်ႇပီၼႆႉ တေထူပ်းလွင်ႈသင်ၼႆၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈလႃႈဢေႃႈ။ သၢဝ်တႆးသီႇပေႃႉၶႃႈဝႃႈ 666 သျႄးပၼ်ၶႃႈ သျႄးပၼ်ၼႆႉ တေၸူမ်းလိူဝ်ၵူတ်းႁူၵ်းၶႃႈဢေႃႈ။ သျႄးပၼ်ၶႃႈ သျႄးပၼ်ၼႆႉ ႁဝ်းတေယိၼ်းၸူမ်းၼမ်ၼမ်ၶႃႈ။ သျႄးယဝ်ႉၶႃႈ လွမ်မွင်းပႂ်ႉသူၵေႃႉလဵဝ် ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၵေႃႈ လၢတ်ႈပၼ်ထွမ်ႇဢိတ်းၶႃႈၼႃႈ။ ပေႃးပဵၼ်မုၼ်ၸဝ်ႈမုၼ်ၸၢင်းၵေႃႈလီ ၼႃႈၵၢၼ်ႇၼႃႈၸွင်း ၼႃႈၵုတီႇမၼ်းၸဝ်ႈၼၼ်ႉ ဝၢႆႇၵႂႃႇတၢင်းတႃဝၼ်းဢွၵ်ႇ တေထူပ်းလွင်ႈသင်ၼႆ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ သျႄးယဝ်ႉၶႃႈ။ ၽႂ်ၼႃႈႁိူၼ်း ဝၢႆႇတၢင်းတႃဝၼ်းဢွၵ်ႇ လၢတ်ႈပၼ်ႁူးဢိတ်းလူး၊ သျႄးပၼ်ယဝ်ႉၵေႃႈ လၢတ်ႈပၼ်ထွမ်ႇဢိတ်းလူး။ သျႄးယဝ်ႉၶႃႈ ယိၼ်းၸူမ်းၶႃႈ သၢဝ်တႆး ထုင်ႉမိူင်းလွႆ။ ဢေႃႈ 140 ဢေႃႈၶႃႈ။ ဢူဝ်ႈ ထႅင်ႈ 10 ၵေႃႉၵူၺ်းၶႃႈ ထႅင်ႈ 10 ၵေႃႉ ၵူၼ်းတူၺ်းဢႃႈ ထႅင်ႈ 10 ၵေႃႉ။ ၵမ်းၼႆႉ ႁဝ်းဢဝ်ၼႆႉမႃး ၸမ်တေယဝ်ႉၶႃႈ။ ပေႃးတႃဝၼ်းဢွၵ်ႇၵေႃႈ တေၸပ်းတၢင်းၸၢၼ်းၶႃႈၼႃႈ။ တႃဝၼ်းဢွၵ်ႇ လၢတ်ႈပၼ်ႁူႉ ၸပ်းတၢင်းၸၢၼ်း။ သျႄးယဝ်ႉၶႃႈ။ ၵမ်းၼႆႉ ပေႃး ဢူဝ်ႈ 47 ယဝ်ႉၶႃႈ။ ထႅင်ႈသၢမ်ၵေႃႉၵူၺ်းၶႃႈ တေလၢတ်ႈယဝ်ႉ တႃဝၼ်းဢွၵ်ႇၼႆႉ 51 ၵေႃႉ။ ယႃႇပေယွမ်းၼႃႈ ယႃႇပေယွမ်း ယႃႇပေယွမ်း။ ပေႃးတူၺ်း တိၵ်ႉတွၵ်ႉ တိၵ်ႉတွၵ်ႉ 50 50 ယႃႇပေယွမ်း ယႃႇယွမ်း ယႃႇယွမ်းၼႃႈ။ 53 ဢမ်ႇယွမ်း လၢတ်ႈယဝ်ႉၼႃႈ လၢတ်ႈယဝ်ႉ။ တႃဝၼ်းဢွၵ်ႇ ၼႃႈ ပေႃးပဵၼ်မုၼ်ၸဝ်ႈမုၼ်ၸၢင်းၵေႃႈ ၼႃႈၵုတိ ၼႃႈၵျွင်းမၼ်းၸဝ်ႈၼၼ်ႉ ဝၢႆႇတၢင်းတႃဝၼ်းဢွၵ်ႇ။ ပေႃးပဵၼ်ၵူၼ်းႁေႃၵူၼ်းႁိူၼ်းၵေႃႈ ၽၵ်းတူ ၼႃႈႁိူၼ်း ဝၢႆႇတၢင်းတႃဝၼ်းဢွၵ်ႇ။ ယွမ်းဢဝ်ၶႃႈၼႃႈ တိုၵ်ႉတေႁႃလၢတ်ႈၵေႃႈ ယွမ်းဢဝ်ၵမ်းလဵဝ်။ 115 ၵေႃႉ 117 ၵေႃႉ 115 ၵေႃႉ ၶိုၼ်ႈလူင်းလူင်းၼၼ်ႉ 143 ၵေႃႉ။ မိူဝ်ႈၵႆႈၼမ် မၼ်းပေႃးတေလၢတ်ႈဢၼ်ၼၼ်ႉၼႆ ယင်းႁၢႆႁေ ပေႃးဢမ်ႇသျႄးထႅင်ႈ ပေႃးဢမ်ႇတူၺ်းထႅင်ႈ တေဢမ်ႇလၢတ်ႈ တိုၵ်ႉတေလၢတ်ႈဢၼ်ၼၼ်ႉ။ 18 ၵေႃႉ 19 ၵေႃႉ 52 ၵေႃႉ။ လၢတ်ႈဢႃႈ ၵူၼ်းဢၼ်ၼႃႈႁိူၼ်းမၼ်း ဝၢႆႇတၢင်းတႃဝၼ်းဢွၵ်ႇၼႆႉ ပေႃးသင်ပဵၼ်မုၼ်ၸဝ်ႈမုၼ်ၸၢင်းၵေႃႈ တေလႆႈၶိုၼ်ႈၸၼ်ႉၶႃႈ၊ တေလႆႈၶိုၼ်ႈၸၼ်ႉ တေလႆႈဢွင်ႇပွႆႉၶႃႈ၊ ဢွင်ႇပွႆႉ တေလႆႈပွႆႉၶႃႈ။ ပေႃးပဵၼ်ၵူၼ်းႁေႃၵူၼ်းႁိူၼ်းၵေႃႈ သင်ဝႃႈႁဵတ်းၵၢၼ်ၼႃႈလိူၼ်ၵေႃႈ တေလႆႈငိုၼ်းလိူၼ်တေၶိုၼ်ႈၶႃႈ၊ တေလႆႈတမ်ႇၼႅင်ႇ တေလႆႈၸၼ်ႉ တေ ၼႃႈၵၢၼ်တေတိူဝ်းတွၼ်းၶႃႈ၊ ၼႃႈၵၢၼ်တေၶိုၼ်ႈယႂ်ႇ၊ ပိူၼ်ႈတေပၼ်ပူဝ်ႇၼတ်ႉၶႃႈ၊ ပိူၼ်ႈတေၶိုၼ်ႈၸၼ်ႉပၼ်ၶႃႈ၊ ပိူၼ်ႈတေၶိုၼ်ႈတမ်ႇၼႅင်ႇပၼ်ၶႃႈ။ ယဝ်ႉၵေႃႈ တေလႆႈလိူၼ်ႈၶၼ်ႈလိူၼ်ႈတမ်ႇၼႅင်ႇ ဝႃႈၼၼ်ၶႃႈၼႃႈ။ သင်ပဵၼ်ၵူၼ်းႁဵၼ်းလိၵ်ႈႁဵၼ်းလၢႆးၵေႃႈ တေလႆႈဢွင်ႇပွႆႉၶႃႈ၊ တေလႆႈၶိုၼ်ႈၸၼ်ႉၶႃႈ။ တေလႆႈ သင်ဝႃႈၵူၼ်းႁဵတ်းၵၢၼ်ပဵၼ် ၵၢၼ်ၶုၼ် ၵၢၼ်ၶုၼ် သင်ဝႃႈၵူၼ်းႁဵတ်းၵၢၼ်ၶုၼ်ၼႆႉၵေႃႈ တေလႆႈမီးယုတ်ႉမီးသၵ်းၶႃႈ၊ တေလႆႈမီးဢမ်းၼၢတ်ႈ ၽုင်းတၶူဝ်းယႂ်ႇ ၽုင်းတၶူဝ်းၸီးၶႃႈၼႃႈ။ တေလႆႈမီးၽုင်းတၶူဝ်းယႂ်ႇ ၽုင်းတၶူဝ်းၸီး တေလႆႈ ၸၼ်ႉတေတူဝ်း ၸၼ်ႉတေသုင်ၶိုၼ်ႈၶႃႈ။ သင်ပဵၼ်ၵူၼ်းႁဵတ်းၵၢၼ်ၶုၼ် ၸၼ်ႉတေသုင်ၶိုၼ်ႈ၊ သင်ပဵၼ်ၵူၼ်းႁဵၼ်းလိၵ်ႈႁဵၼ်းလၢႆး တေလႆႈဢွင်ႇပွႆႉ၊ သင်ပဵၼ်ၵူၼ်းႁဵတ်းၵၢၼ်ၼႃႈလိူၼ် ငိုၼ်းလိူၼ်တေၶိုၼ်ႈ ၸၼ်ႉတေၶိုၼ်ႈ ထၢၼ်ႈတေၶိုၼ်ႈ၊ ယဝ်ႉၵေႃႈ သင်ပဵၼ်ၵူၼ်းႁေႃၵူၼ်းႁိူၼ်းၵေႃႈ တေလႆႈတမ်ႇၼႅင်ႇ တေလႆႈပဵၼ်တၢင်း တေလႆႈတၢင်းယုမ်ႇယမ်တီႈၵူၼ်းၼႃႈ။ တေလႆႈတၢင်းယုမ်ႇယမ် ၵူၼ်းၼႂ်းႁေႃၼႂ်းႁိူၼ်း ဢၼ်ယူႇၼႃႈဝၢႆႇၼႃႈတၢင်းတႃဝၼ်းဢွၵ်ႇၼႂ်းပီၼႆႉ ၵူၼ်းတင်းၼမ်တေယုမ်ႇယမ်ၶႃႈ။ ၵွပ်ႈဝႃႈႁင်ၼႆၼႆႉ လၢဝ်ႁူၺ်ႇၼိုင်ႈ ၸိုဝ်ႈဝႃႈလၢဝ်ဢမ်းၼၢတ်ႈၼႆဝႃႈ၊ လၢဝ်ဢမ်းၼၢတ်ႈဝႃႇသၼႃႇ ဢၼ်ဝႃႈၼၼ်ႉ မႃးမီးယူႇၼႃႈႁိူၼ်းၶႃႈ။ ပေႃး ၵုသူဝ်ႇၵၢမ်ႇလီၶႃႈ၊ ၵုသူဝ်ႇၵၢမ်ႇလီၶႃႈ။ ယိၼ်းၸူမ်းၸွမ်းၶႃႈ ၵူၼ်းၼႃႈႁိူၼ်း ဝၢႆႇတၢင်းတႃဝၼ်းဢွၵ်ႇၼႆႉ ၶႂ်ႈဝႃႈမီးဢမ်းၼၢတ်ႈပႃႇရမီႇၽုင်းယႂ်ႇဝႆႉၶႃႈ ၼႂ်းပီၼႆႉၶႃႈၼေႃႈ။ ယဝ်ႉတေႁဵတ်းၸိူင်ႉႁိုဝ်လႄႈ ပေႃးဝႃႈမၼ်းယင်းပႆႇၶိုၼ်ႈတိူဝ်ႉ ငိုၼ်းလိူၼ်ၵေႃႈပႆႇၶိုၼ်ႈတိူဝ်ႉ ၸၼ်ႉၵေႃႈ ဢွင်ႇပွႆႉ ပႆႇဢွင်ႇပွႆႉၵေႃႈပႆႇႁူႉ ယဝ်ႉၵေႃႈ ဢၼ်ၶိုၼ်ႈထၢၼ်ႈၼႆႉၵေႃႈ ႁဵတ်းၸိူင်ႉႁိုဝ်တေလႆႈၶိုၼ်ႈဝႆးဝႆးၼႆ ၼႆႉၵႄႈမၼ်းၶႃႈ။ ၼႆႉၵႄႈၶႃႈၼေႃႈ၊ ၼႆႉသိူမ်ၶႃႈၼေႃႈ၊ ဢမ်ႇၸႂ်ႈၼႆႉၵႄႈ၊ ၼႆႉသိူမ်မၼ်းၶႃႈ။ ဢဝ်ၽႃႈၸဵတ်ႉတိၼ် သီၶၢဝ် ၽိုၼ်ယႂ်ႇယႂ်ႇ ၵႂႃႇတမ်းၶႃႈ။ ၽႃႈၸဵတ်ႉတိၼ် သီၶၢဝ် ၽိုၼ်ယႂ်ႇယႂ်ႇ ၵႂႃႇတမ်းတီႈၼႃႈၽတူၶႃႈၼေႃႈ။ ယဝ်ႉၵေႃႈ တေလႆႈမိူၼ်ဢၼ်ႁဝ်းလၢတ်ႈၼႆႉၶႃႈၼႃႈ။ ပွင်ႇၸႂ်ၶႃႈၼေႃႈ၊ တႃဝၼ်းဢွၵ်ႇ။ ၵမ်းၼႆႉ ႁဝ်းၵႂႃႇထႅင်ႈၶႃႈ တၢင်းၸၢၼ်းၶႃႈ၊ တၢင်းၸၢၼ်း ဢမ်ႇၼၼ်ၵေႃႈ ทิศใต้ ၶႃႈၼေႃႈ၊ တၢင်းၸၢၼ်း။ ၼႃႈႁိူၼ်းၽႂ်ဝၢႆႇၵႂႃႇတၢင်းၸၢၼ်းၶႃႈ ၵူတ်းသျႄး ယဝ်ႉၵေႃႈ လၢတ်ႈပၼ်ဢိတ်းၼိုင်ႈၶႃႈၼႃႈ။ ပေႃးမီးၵူၼ်းတူၺ်း 160 ၵေႃႉ ဢမ်ႇၼၼ် မီးၵူၼ်းသျႄးပၼ် ယဝ်ႉၵေႃႈ လၢတ်ႈမႃးၼႂ်းၼႆႉ ၼမ်ၼမ်ဢိတ်းၼိုင်ႈၼႃႈ ၵေႃႈႁဝ်းၵေႃႈတေလၢတ်ႈၼႄၶႃႈ။ ယဝ်ႉၵေႃႈ ၼႃႈႁိူၼ်းၽႂ်ဝၢႆႇၵႂႃႇတၢင်းၸၢၼ်းၵေႃႈ လၢတ်ႈၶဝ်ႈမႃးၼႂ်းၼႆႉဢိတ်းၼိုင်ႈၶႃႈၼႃႈ၊ တေလႆႈႁူႉၶႃႈ ဝႃႈ ဢေႃႈ မီးၵူၼ်းၼႃႈႁိူၼ်းဝၢႆႇၵႂႃႇတၢင်းၸၢၼ်းယူႇလူးၼႆ ၼႆၶႃႈ။ ၼႃႈႁိူၼ်းဝၢႆႇတၢင်းၸၢၼ်း ၼႃႈႁိူၼ်းဝၢႆႇတၢင်းทิศใต้ ၼႃႈ မိူၼ်ၶႃႈဢေႃႈ။ ႁိူၼ်းလႂ်ၵေႃႈ ႁဵတ်းၸွမ်းဢၼ်လၢတ်ႈဝႆႉၼႆၶႃႈၼႃႈ။ ၽႃႈၸဵတ်ႉတိၼ်ၽိုၼ်ယႂ်ႇယႂ်ႇ ၵႂႃႇတမ်းဝႆႉၶႃႈ သီၶၢဝ်။ တေႃႈလဵဝ်မီး 160 ပၢႆ ဢူဝ်ႇၶေႇ။ ဢၼ်ၵူၼ်းတူၺ်းၼႆႉ လႆႈဢႃႈ ၵိုတ်းၵူၼ်းသျႄးၶႃႈ ပႆႇလၢတ်ႈၶဝ်ႈမႃးၶႃႈ ဝႃႈသျႄး ပႆႇသျႄးၼႆၶႃႈ။ ပေႃးသျႄး လၢတ်ႈၶဝ်ႈမႃးဢိတ်းၼိုင်ႈၶႃႈ၊ ၸွႆႈလၢတ်ႈၶဝ်ႈမႃးဢိတ်းၼိုင်ႈၶႃႈ ပေႃးသျႄးယဝ်ႉ။ ယဝ်ႉၵေႃႈ သျႄးပၼ်ၼမ်ၼမ်ၶႃႈ ၵူတ်းလၢႆႉၸွမ်းၶႃႈ။ ယဝ်ႉၵေႃႈ ၼႃႈႁိူၼ်းၽႂ်ဝၢႆႇတၢင်းၸၢၼ်းၼႆၵေႃႈ လၢတ်ႈၶဝ်ႈမႃးဢိတ်းၶႃႈ။ ဢေႃႈ ယိၼ်းၸူမ်းၶႃႈ။ သျႄးဢဝ်ၶႃႈ သျႄးဢဝ်ၶႃႈ ပႆႇၼမ်ၶႃႈ သျႄးထႅင်ႈဢိတ်းၶႃႈ။ ဢူဝ်ႈ ယွတ်ႈမၼ်းတူၵ်းၵေႃႈၶႃႈၼေႃႈ။ ၵူၼ်းတူၺ်းမီး 150 ၵေႃႉ ယွမ်းဢႃႈ ယွမ်းဢႃႈ ယွမ်းၵေႃႈပႆႇလၢတ်ႈၶႃႈ။ ပေႃးပႆႇမီး 160 ပႆႇလၢတ်ႈၶႃႈ။ ၸွႆႈသျႄးလႄႈၵေႃႈ ၵူတ်းလၢႆႉၶႃႈၼေႃႈ။ သျႄးၶႃႈ သျႄးပၼ်ၼိတ်ႉၼိုင်ႈၶႃႈ။ ႁဝ်းတေမႃးလၢတ်ႈပၼ်လွင်ႈလီၼေႃႈ ပၼ်ပီႈၼွင်ႉႁဝ်းလႆႈထွမ်ႇငိၼ်းၶႃႈ။ သျႄးပၼ်ၼိတ်ႉၼိုင်ႈၶႃႈ ပၼ်ႁႅင်းၸႂ်ၵၼ်ၼိတ်ႉၼိုင်ႈၶႃႈ။ ပေႃးမီးႁႅင်းၸႂ်ၵေႃႈ တေလႆႈလၢတ်ႈပၼ်ၶႃႈ။ ပေႃးဢမ်ႇမီးႁႅင်းၸႂ်ၵေႃႈ ဢမ်ႇမီးႁႅင်းလၢတ်ႈယဝ်ႉၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉ သျႄးထႅင်ႈၶႃႈ။ မီး 157 ၵူၺ်းၶႃႈ ပႆႇမီး 160 ၵေႃႈ ပႆႇလၢတ်ႈၶႃႈၼေႃႈ။ ဢၼ်ၼႆႉပဵၼ်ဢၼ်သုတ်းထၢႆႉယဝ်ႉၶႃႈၼေႃႈ။ သုတ်းထၢႆႉယဝ်ႉၶႃႈ။ ၵမ်းလိုၼ်းသုတ်းယဝ်ႉၶႃႈ။ ၸဵင်ႇၸႃးၼႆႉ ပဵၼ်ၵမ်းလိုၼ်းသုတ်းယဝ်ႉၶႃႈ။ ႁဝ်းလၢတ်ႈမႃးၵူႈၸဵင်ႇၸဵင်ႇဢႃႈ။ ၵမ်းလိုၼ်း ၸဵင်ႇၸႃးၼႆႉ ပဵၼ်လိုၼ်းသုတ်းယဝ်ႉၶႃႈ။ ပေႃးဢမ်ႇသျႄးၵေႃႈ ဢမ်ႇလႆႈထွမ်ႇယဝ်ႉၶႃႈၼႃႈ။ ဢူဝ်ႈ ယိၼ်းၸူမ်းၶႃႈ။ ใช่ฉันหรือเปล่า ႁၼ်ၼႃႈတၢင်းထိတ်ႉတႂ်ႈၼေႃႈ တၢင်းၸၢၼ်း ယိၼ်းၸူမ်းၶႃႈ။ ပႂ်ႉထွမ်ႇတူၺ်းၶႃႈၼႃႈ။ ၵူၼ်းသျႄးပႆႇထိုင် 160 ၶႃႈ။ ၵူၼ်းတူၺ်းပႆႇထိုင် 160 ၵူၼ်းသျႄးၵေႃႈ ပႆႇၼမ်တိူဝ်ႉၶႃႈ။ ပၼ်မိူဝ်ႈလႂ် ၵူၼ်းတူၺ်းထိုင် 160 ၵူၼ်းသျႄးၼမ်ၼႆၵေႃႈ တေလၢတ်ႈပၼ်ၶႃႈ။ ဢၼ်ၼႆႉပဵၼ်ၵမ်းလိုၼ်းသုတ်းယဝ်ႉၶႃႈၼေႃႈ။ မၼ်းပဵၼ်ဢၼ်ထိတ်ႉသုတ်းထၢႆႉယဝ်ႉၶႃႈ။ မၼ်းပဵၼ်ဢၼ်ၼႃႈႁိူၼ်း ဢၼ်ၽၢႆႇသုတ်းထၢႆႉယဝ်ႉၶႃႈ။ ထႅင်ႈ 10 ၵေႃႉၶႃႈၼေႃႈ။ ၵူၼ်းတူၺ်းၶႃႈ လူဝ်ႇထႅင်ႈ 10 ၵေႃႉၶႃႈ။ ၵူၼ်းသျႄးၵေႃႈ လူဝ်ႇထႅင်ႈတင်းၼမ်ၶႃႈ။ မၼ်းပဵၼ်ၵမ်းလိုၼ်းသုတ်းၶႃႈ။ တေပဵၼ်ၸဵင်ႇသုတ်းထၢႆႉယဝ်ႉၶႃႈ ၼႃႈႁိူၼ်းၼႆႉ။ ၵွႆးထၢင်ႇတေၶိုၼ်ႈသမ်ႉယွမ်း လူဝ်ႇ သျႄးၶႃႈ သျႄးၶႃႈ ယိၼ်းၸူမ်းၶႃႈ။ သျႄးပၼ်ဢိတ်းၼိုင်ႈၶႃႈ။ ဢူဝ်ႈ ယွမ်းၵႂႃႇတီႈၶႃႈ ဢမ်ႇထိုင် 160 ဢႃႈ။ 154 ၶႃႈ။ 157၊ 153၊ ဢမ်ႇ ပႆႇတဵမ် 160 ငၢႆႈငၢႆႈၼေႃႈ။ 151၊ 152။ ဢဝ် သျႄးၶႃႈ သျႄးၶဝ်ႈမႃးတူၺ်းၶႃႈ။ 160 ႁဝ်းၸင်ႇတေလၢတ်ႈၶႃႈၼႃႈ။ 160 ယဝ်ႉၵေႃႈ သျႄးပၼ် လၢတ်ႈပၼ်ၼိုင်ႈၶႃႈ။ 159၊ 99၊ 70 မႃးၼႆႉ။ ဢဝ် 164 ဢႃႈ ယႃႇယွမ်းဢႃႈ တေလၢတ်ႈယဝ်ႉၶႃႈၼႃႈ။ ၸဵင်ႇသုတ်းထၢႆႉယဝ်ႉၶႃႈ ၸဵင်ႇႁိူၼ်းသုတ်းထၢႆႉယဝ်ႉၶႃႈ။ 166 ဢူဝ်ႇၶေႇ။ ၼႃႈႁိူၼ်းၽႂ်ဝၢႆႇၵႂႃႇတၢင်းထိတ်ႉတႂ်ႈ ၼႃႈႁိူၼ်းၽႂ်ဝၢႆႇတၢင်းၸၢၼ်း တၢင်းၸၢၼ်းၶႃႈၼေႃႈ။ ပီၼႆႉၼႆႉ ၸႂ်တေပွတ်းၶႃႈ ၵူၼ်းယူႇၼႂ်းႁိူၼ်း ၸႂ်တေပွတ်း ၸႂ်တေမႆႈ ယဝ်ႉၵေႃႈ ၸၢင်ႈပဵၼ်သူပ်းပဵၼ်ၵႂၢမ်းလႆႈငၢႆႈငၢႆႈၶႃႈ။ ယဝ်ႉၵေႃႈ မီးသူပ်းမီးၵႂၢမ်းလႆႈငၢႆႈငၢႆႈ မီးပၼ်ႁႃ ၶိုၼ်ႈႁူင်းၶိုၼ်ႈသၢၼ်လႆႈငၢႆႈငၢႆႈ။ ၶိုၼ်ႈလုမ်းတြႃး ၶိုၼ်ႈလုမ်းတြႃးလႆႈငၢႆႈငၢႆႈၶႃႈ။ ၶိုၼ်ႈလုမ်းတြႃး ၶိုၼ်ႈလုမ်းၶိုၼ်ႈသၢၼ်ၼႆႉၼေႃႈ ၶိုၼ်ႈလုမ်းတြႃး ယဝ်ႉၵေႃႈ မီးပျႅတ်ႉသၼႃႇပၼ်ႁႃ မီးသူပ်းမီးသဵင် ၽိတ်းထဵင်ၵၼ်လႆႈငၢႆႈ ၸႂ်ၵေႃႈမႆႈ ၸႂ်ၵေႃႈႁွၼ်ႉၼႃႇ။ ၸႂ်ၵေႃႈဢမ်ႇပေႃးၶႂ်ႈလီၼႃႇ သူပ်းၵေႃႈဢမ်ႇပေႃးၶႂ်ႈယူႇၼိမ်ၶႃႈ။ ပွင်ႉပွင်ႉလႃႇလႃႇ ၽိတ်းၽိတ်းထဵင်ထဵင်ၼႆၶႃႈ သုင်ၶႃႈ ၼႂ်းပီၼႆႉ ပႃးဝႆႉၸႂ်ၸိူင်ႉၼၼ်ၶႃႈ။ ဢၼ်ၼၼ်ႉၵေႃႈ ပိူၼ်ႈမႃးလၢတ်ႈထၢင်ႇဢိတ်းၵေႃႈ ၸႂ်ၼႆႉၽိုၵ်းၼႃႇၶႃႈ ပိုၵ်းၼႆၶိုၼ်ႈမႃးၵမ်းလဵဝ်ၶႃႈ။ ၶႂ်ႈၽိတ်းၶႂ်ႈထဵင်ၶႂ်ႈလႃႇ လႃႇ ၽႂ်ဝႃႈၵေႃႈလႃႇၼႆ ၶႂ်ႈလႃႇၵမ်းလဵဝ်ၶႃႈ။ ၼႆၸၢင်ႈပဵၼ်သူပ်းပဵၼ်ၵႂၢမ်းၵၼ်လႆႈၶႃႈ။ ၵွပ်ႈၸိူဝ်းၼၼ်ၼႆ ပေႃးႁဝ်းဢမ်ႇၶႂ်ႈၶိုၼ်ႈလူင်းၶိုၼ်ႈသၢၼ် ဢမ်ႇၶႂ်ႈမီးၶႃႇတီႇၶူင်းၶႃႇတီႇၶႂၢမ်း ဢမ်ႇၶႂ်ႈၶိုၼ်ႈလုမ်း ဢမ်ႇၶႂ်ႈမီးသူပ်းမီးသဵင် ဢမ်ႇၶႂ်ႈၽိတ်းထဵင်ၽႂ်ၼႆ လၢႆးၵႄႈမၼ်းၶႃႈ ၸွင်ႇၶႂ်ႈႁူႉၶႃႈ ၸွင်ႇၶႂ်ႈႁူႉ ၸွင်ႇၶႂ်ႈႁူႉ ၸွင်ႇၶႂ်ႈႁူႉၵေႃႈ သျႄးပၼ်ၶႃႈ။ လၢႆးၵႄႈမၼ်းၼၼ်ႉ ႁႂ်ႈႁႃၽႃႈၸဵတ်းတိၼ် ႁႂ်ႈႁႃၽႃႈသီလႅင် သီၶွင်ႇ ၽိုၼ်ယႂ်ႇယႂ်ႇၶႃႈ ၵႂႃႇတမ်းဝႆႉၼႃႈၽၵ်းတူၼၼ်ႉၼႃႇ။ ၽႃႈၸဵတ်းတိၼ်ၵေႃႈလႆႈ ၽႃႈၵေႃႈလႆႈ ၽိုၼ်ယႂ်ႇယႂ်ႇ ၵႂႃႇတမ်းဝႆႉၼႃႈၽၵ်းတူၼၼ်ႉ သီလႅင် သီၶွင်ႇၶႃႈၼႃႇ သီလႅင် သီၶွင်ႇ ၽိုၼ်ယႂ်ႇယႂ်ႇ ၵႂႃႇတမ်းဝႆႉၼႃႈၽၵ်းတူၼၼ်ႉ ၵေႃႈတေၵႄႈလႆႈၶႃႈ။ လွင်ႈဢၼ်ၼႆႉ လွင်ႈဢၼ်ၽိတ်းထဵင်ၵၼ် လွင်ႈမီးသူပ်းမီးသဵင် လွင်ႈပၼ်ႁႃ ၶိုၼ်ႈလုမ်း ၶိုၼ်ႈႁူင်းၶိုၼ်ႈသၢၼ်ၼၼ်ႉ တေၵႄႈလႆႈၶႃႈၼႃႇ။ ၽႃႈၸဵတ်းတိၼ် သီလႅင် သီၶွင်ႇ ၽိုၼ်ယႂ်ႇယႂ်ႇ ၵႂႃႇတမ်းဝႆႉၶႃႈၼႃႇ။ ယဝ်ႉယဝ်ႉၶႃႈ ဢၼ်လွင်ႈၼႃႈႁေႃတေႃႇႁိူၼ်းၶႃႈ ႁူဝ်ၶေႃႈထတ်းၵႂႃႇၶႃႈ လုင်းမေႃၶႃႈ တဵမ်ထူၼ်ႈၼေႃႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ လႆႈတၢင်းႁူႉယႂ်ႇ တၢင်းႁၼ်ၵႂၢင်ႈၶႃႈ။ ၵမ်းၼႆႉ သိုပ်ႇၶေႃႈထၢမ် ၵမ်းၼႆႉ တေလၢတ်ႈလွင်ႈပီၵိူတ်ႇယဝ်ႉၶႃႈၼႃႇ။ သျႄးပၼ်ၶႃႈ သျႄးပၼ် ၶဝ်ႈမႃးတူၺ်းၶႃႈ။ ၵမ်းၼႆႉ တေသိုပ်ႇထၢမ်လွင်ႈ ၸူဝ်ႇၸတႃႇႁႃႈထၢတ်ႈ ဢၼ်မီးၽွၼ်းလီၽွၼ်း တေလၢတ်ႈလွင်ႈပီၵိူတ်ႇယဝ်ႉၶႃႈၼႃႇ။ သျႄးၶႃႈ သျႄးၶႃႈ။ မီးၽွၼ်းလီၽွၼ်းၸႃႉၸိူင်ႉႁိုဝ် ၼႂ်းပီ 2562 ၼႆႉၶႃႈ။ ၸူဝ်ႇၸတႃႇႁႃႈထၢတ်ႈၼႆႉၶႃႈ။ ဢေႃႈ ၸူဝ်ႇၸတႃႇႁႃႈထၢတ်ႈၼႆႉ မၼ်းလူဝ်ႇတူၺ်းပႅပ်ႇသိၼ်သႄၵွၼ်ႇၶႃႈဢေႃႈ။ မၼ်းတေတူၺ်းတႃႇတူဝ်ၽႂ်တူဝ်မၼ်းၶႃႈ ၸင်ႇတေႁူႉဝႃႈ တူဝ်ၵဝ်ၼႆႉပဵၼ်ထၢတ်ႈသင် ထၢတ်ႈသင်ၼႆ။ သင်ဝႃႈၶႂ်ႈႁူႉဝႃႈ တူဝ်ၵဝ်ထၢတ်ႈသင်ၼႆ ၼႆႉလူဝ်ႇၶဝ်ႈမႃးၸႂ်ႉပေႃးရိၵၢၼ် လူဝ်ႇၶဝ်ႈမႃးႁႃသိၼ်သႄ လူဝ်ႇၵပ်းသိုပ်ႇမႃးတီႈသိၼ်သႄၶႃႈဢေႃႈ။ ႁႂ်ႈသိၼ်သႄၸွႆႈတူၺ်းပၼ်ဝႃႈ ၶႃႈၼၢင်းၼႆႉ ၶႃႈၸၢႆးၼႆႉ ပဵၼ်ၵူၼ်းထၢတ်ႈသင်ၶႃႈၼႆ ၸင်ႇၵွႆႈတေလၢတ်ႈလႆႈ။ ၵူၺ်းၵႃႈ ႁႂ်ႈလႆႈႁူႉဝႆႉ ၵူၼ်းထၢတ်ႈမႆႉၶႃႈၼႃႇ ထွမ်ႇဝႆႉၶႃႈၼႃႇ ၵူၼ်းထၢတ်ႈမႆႉယႂ်ႇ ထွမ်ႇဝႆႉၶႃႈ။ ၵူၼ်းထၢတ်ႈမႆႉယႂ်ႇၼႆႉ တူၼ်ႈမႆႉသုင်သုင်ၼႆႉၼႃႇ ထၢတ်ႈမႆႉယႂ်ႇ။ ၵူၼ်းထၢတ်ႈမႆႉယႂ်ႇ ၼႂ်းပီၼႆႉ 2562 ၼႆႉ သင်ဝႃႈၸိူၵ်ႈၼႃႇ သင်ဝႃႈၸိူၵ်ႈထၢတ်ႈလိၼ် ၵူၼ်းထၢတ်ႈမႆႉယႂ်ႇ သင်ဝႃႈၸိူၵ်ႈထၢတ်ႈလိၼ် ၼႂ်းပီၼႆႉ တေမီးလွင်ႈၶၢဝ်ႇငၢဝ်းလီ တေလႆႈလွင်ႈငိုၼ်းၶမ်းၼႃႇ တေလႆႈလွင်ႈငိုၼ်းၶမ်း တေလႆႈၵၢၼ် သင်ဝႃႈပဵၼ်ၵူၼ်းၸၢႆးၵေႃႈ တေလႆႈသၢဝ်ၶႃႈ တေလႆႈမေး တေလႆႈၸူႉႁၵ်ႉ ဢၼ်မႅၼ်ႈၸႂ်ၶႃႈ ၼႂ်းပီၼႆႉ တေလႆႈတႅင်ႇငၢၼ်းၵွၼ်ႇၶႃႈဢေႃႈ။ ၵူၼ်းထၢတ်ႈမႆႉယႂ်ႇၶႃႈၼႃႇ ၶႃႈၶႂ်ႈႁူႉဝႃႈ ထၢတ်ႈသင်ၼႆၼႆႉ တေလႆႈမႃးတူၺ်းပီႇတၢင်ႇတီႈသိၼ်သႄၶႃႈ။ ၶႃႈၼၢင်းၶႃႈၸၢႆးၼႆႉ ပဵၼ်ၵူၼ်းထၢတ်ႈသင် တေလႆႈမႃးတူၺ်းၼႆ ၵေႃႈၵႃႈလၢတ်ႈႁႂ်ႈႁူႉဝႆႉၵွၼ်ႇ။ တေလႆႈႁူႉဝႆႉဝႃႈ ဢေႃႈ ပေႃးထိုင်မႃးတူၺ်းပီႇတၢင်ႇ ဢေႃႈ ၸႂ်ႈ ဝၼ်းၼၼ်ႉလၢတ်ႈဝႆႉပဵၼ်ထၢတ်ႈမႆႉယႂ်ႇ ယဝ်ႉၵေႃႈ ၸိူၵ်ႈထၢတ်ႈလိၼ် ထၢတ်ႈလိၼ်ၼႆႉ မႃးတူၺ်းထႅင်ႈၵမ်း။ ထၢတ်ႈမႆႉယႂ်ႇလႄႈ ၸိူၵ်ႈထၢတ်ႈလိၼ် ပီၼႆႉ ပေႃးပဵၼ်ၵူၼ်းၸၢႆး တေလႆႈမေးၶႃႈ တေလႆႈၵူၼ်းဢၼ်ႁူႉၸႂ်ၶႃႈ တေလႆႈၸူႉႁၵ်ႉၶႃႈ တေလႆႈတႅင်ႇငၢၼ်းၶႃႈ။ သင်ဝႃႈပဵၼ်မႄႈယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ ဢၼ်လႆႈမိူၼ်ၵၼ်ၼၼ်ႉ တေလႆႈငိုၼ်းၶမ်းလီၶႃႈ တေလႆႈၼႃႈၵၢၼ်လီၶႃႈ။ ၵူၺ်းၵႃႈ ပေႃးဢမ်ႇၸိူၵ်ႈလိၼ်ၼႆၶႃႈၼေႃႈ ပေႃးထၢတ်ႈမႆႉယႂ်ႇလႄႈ ဢမ်ႇၸိူၵ်ႈလိၼ်ၼႆ တေငိုၼ်းၶမ်းၼႆႉ မၼ်းတေၵဵပ်းယူႇ တေၸႂ်ႉၸၢႆႇပူၼ်ႉတူဝ်ၶႃႈၼေႃႈ တေၸႂ်ႉၸၢႆႇပူၼ်ႉတူဝ် တေသဵင်ႈငိုၼ်းၵွၼ်ႈယႂ်ႇၶႃႈ။ ၵၢၼ်လူင်းတိုၼ်း ႁဵတ်းၵၢၼ်သင်ၵေႃႈ ၸၢင်ႈၶမ်တိုၼ်းၶမ်ႁွၼ်းၸိူင်ႉၼႆၶႃႈ။ သင်ပဵၼ်ၵူၼ်းၸၢႆးၵေႃႈ တေမီးပၼ်ႁႃပျႃႉသၼႃႇ တၢင်းဢၼ်ၵေႃႉႁၵ်ႉၶႃႈၼေႃႈ။ ယဝ်ႉၵေႃႈ ၵေႃႉႁၵ်ႉၵေႃႈ တေႁဵတ်းလွင်ႈဢၼ်ႁွၼ်ႉၼိူဝ်ႉႁွၼ်ႉတူဝ်ႁွၼ်ႉၸႂ် ဢၼ်ၼႆႉ ဢဝ်ပၼ်ႁႃႁႂ်ႈတၢင်းလိူတ်ႇမႆႈမႃးပၼ် ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ၵူၼ်းဢၼ်ၵိူတ်ႇထၢတ်ႈမႆႉယႂ်ႇ ၼႂ်းပီၼႆႉ။ ယဝ်ႉၵေႃႈ ၵူၼ်းၵိူတ်ႇထၢတ်ႈမႆႉလဵၵ်ႉၶႃႈ ၵူၼ်းၵိူတ်ႇထၢတ်ႈမႆႉလဵၵ်ႉ ဢၼ်ၼႂ်းပီၼႆႉၼႆႉ သင်ဝႃႈၸိူၵ်ႈလိၼ် ၵေႃႈတေမီးၸူၵ်ႈမီးလၢပ်ႈ မီးငိုၼ်းမီးၶမ်း ဢမ်ႇထၢင်ႇၵိုတ်း ဢမ်ႇၽၼ် ဢမ်ႇထၢင်ႇလႆႈ။ ၵူၼ်းဢၼ်ပဵၼ်ၼီႈႁဝ်းလႄႈ ႁဝ်းဢမ်ႇထၢင်ႇ ၵေႃႈဢမ်ႇဢၢၼ်းလႆႈ ဢဝ်ၸိူင်ႉၼၼ်ၵေႃႈတေလႆႈၶႃႈ။ ၵူၼ်းဢၼ်ဝႃႈ ၵေႃႈပဵၼ်ၼီႈၵေႃႈလၢႆပီၼႃႇၼၼ်ႉ ၵေႃႈဢမ်ႇထၢင်ႇတေလႆႈဢႃႈ ၼႆ လႆႈၶႃႈ ယူႇၵေႃႈ ဢီႈဢိူဝ်ႈ ဢၢႆႈဢိူဝ်ႈ ပီႈဢိူဝ်ႈ ၼွင်ႉဢိူဝ်ႈ မီးငိုၼ်းဢႃႈ တေမႃးပၼ်ႁႂ်ႈၼႆၵမ်းလဵဝ် တူၵ်းၸႂ်ၵမ်းလဵဝ်ၼႃႇ။ ဢမ်ႇၼၼ်ၵေႃႈ တိူဝ်ႉထီႇၶႃႈ သင်တိူဝ်ႉထီႇ ပေႃးၵူၼ်းထၢတ်ႈမႆႉလႄႈ ၸိူၵ်ႈလိၼ်ၼႂ်းပီၼႆႉၶႃႈၼႃႇ။ ထၢတ်ႈသင်ၼၼ်ႉၵေႃႈ တေလႆႈၵပ်းသိုပ်ႇမႃးတီႈႁဝ်းသိၼ်သႄၶႃႈၼႃႇ။ ပေႃးပဵၼ်ထၢတ်ႈမႆႉလႄႈ ဢမ်ႇၸိူၵ်ႈလိၼ်ၼႆ ၼႆၵေႃႈ တေလႆႈသိုဝ်ႉထီႇဢမ်ႇတိူဝ်ႉၶႃႈ ၼႆၼႃႇ။ ထၢတ်ႈမႆႉဢမ်ႇၸိူၵ်ႈလိၼ်ၵေႃႈ သိုဝ်ႉထီႇဢမ်ႇၸၢင်ႈ ဢမ်ႇတိူဝ်ႉၶႃႈ။ ပေႃးပၼ်ၵူၼ်းယိမ်ငိုၼ်းၵေႃႈ ဢမ်ႇလႆႈငိုၼ်းၶိုၼ်းဢႃႈ ၼႂ်းပီၸိူင်ႉၼႆၶႃႈ။ ယႃႇပေပၼ်ယိမ်ငိုၼ်းၶႃႈၼႃႇ။ ပေႃးၽႂ်ႁူႉတူဝ်ပဵၼ်ထၢတ်ႈမႆႉလဵၵ်ႉ ၼႆ ဢမ်ႇၸိူၵ်ႈလိၼ်ၶႃႈ။ ၵႂႃႇၵမ်းလဵဝ် ၵႂႃႇဝႆးဝႆးၶႃႈၼေႃႈ။ ပေႃးၽႂ်ပဵၼ်ထၢတ်ႈၾႆးယႂ်ႇၼႃႇ ထၢတ်ႈၾႆးၼေႃႈ ယႂ်ႇယႂ်ႇ ပဵၼ်မိူၼ်တႃဝၼ်းၼႆၼႆၶႃႈၼႃႇ။ ပေႃးၽႂ်ပဵၼ်ထၢတ်ႈၾႆးယႂ်ႇ တီႈၸိူၵ်ႈလိၼ်ၶႃႈ တေလႆႈတႄႇၼႃႈၵၢၼ်မႂ်ႇၶႃႈ။ တေလႆႈႁဵတ်းၵၢၼ်မႂ်ႇၶႃႈ။ ၵၢၼ်ဢၼ်ႁဵတ်းယူႇၵေႃႈ တေလႆႈၼႃႈတီႈမႂ်ႇၶႃႈ။ တေၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ။ တေမီးလူင်းတိုၼ်းၼႃႇ တႄႇတိုၼ်းၼင်ႇၵေႃႈ တေလႆႈၼမ်ႉယွၼ်ႉၶႃႈ။ တေမီးဢမျၢတ်ႈဢတူဝ်းၶႃႈ။ ၵၢၼ်ၶၢႆၵေႃႈ ႁဝ်းၶၢႆသင်ၵေႃႈ တေမိူၼ်ၸႂ်ႁဝ်းၶႃႈ ဢၼ်ႁဝ်းႁဵတ်းၵၼ်ၼၼ်ႉ။ ယဝ်ႉၵေႃႈ တေမီးၵၢၼ်ယၢႆႉၼႃႈၵၢၼ်မႂ်ႇ ဢမ်ႇၼၼ်ၵေႃႈ မီးယၢႆႉတီႈယူႇမႂ်ႇ ယၢႆႉယဝ်ႉလီၶႃႈ လီၶႃႈ ယၢႆႉယဝ်ႉၵေႃႈ တေလီၶႃႈ။ ယဝ်ႉၵေႃႈ တေမီးၵၢၼ်ဢွၵ်ႇတႃႈဢွၵ်ႇတၢင်းၶႃႈ။ တေမီးၵၢၼ်ဢွၵ်ႇတႃႈဢွၵ်ႇတၢင်း ၵၢၼ်ၵုသူဝ်ႇၵေႃႈလီၶႃႈ။ ယဝ်ႉၵေႃႈ တေမီးတၢင်းၸေႃႇတူဝ်ၸေႃႇၸႂ် ပီၼႆႉ တေၵိၼ်ဝၢၼ်ၼႃႇ ၵိၼ်ၵေႃႈဝၢၼ် ပီၼႆႉ ယႃႇပေၵိၼ်ၼမ်ၽႅဝ်ၶႃႈ ၸၢင်ႈပီးၶႃႈၼႃႇ။ ပီၼႆႉ ပေႃးၵိၼ်ဝၢၼ်ၼႃႇၼၼ်ႉၼႃႇ သူင်ၸေႃႇသူင်မူၼ်းၶႃႈ။ ၸိူၵ်ႈဢႅဝ်ႇၵၢင်ၶိုၼ်းၸိူင်ႉၼႆၶႃႈ။ ပေႃးပဵၼ်ၵူၼ်းၸၢႆးၼၢင်းယိင်း ဢၼ်ဢႃႇယုလဵၵ်ႉၶႃႈၼႃႇ ပေႃးဢမ်ႇၸိူၵ်ႈလိၼ် ပေႃးဢမ်ႇထၢတ်ႈၾႆးယႂ်ႇလႄႈ ဢမ်ႇၸိူၵ်ႈလိၼ်ၼႆ ၼႂ်းပီၼႆႉၼႆႉ တေၸၢင်ႈၽိတ်းထဵင်ၵၼ် တင်းဢၼ်ပဵၼ်ၸဝ်ႈပဵၼ်ၼၢႆးၶႃႈဢေႃႈ ပဵၼ်ၸဝ်ႈၼၢႆးႁဝ်းၸိူင်ႉၼႆၶႃႈ ပဵၼ်ႁူဝ်ၼႃႈႁဝ်းၸိူင်ႉၼႆၶႃႈ။ ယဝ်ႉၵေႃႈ ၸၢင်ႈၽိတ်းထဵင်ၵၼ် ၸူၼ်ပေႃးလႆႈၽိတ်းထဵင်ၵၼ် တင်းၽိူၼ်ႈႁူမ်ႈငၢၼ်းႁဝ်း တႆးၵေႃႉႁဝ်း ဢၼ်ႁဵတ်းၵၢၼ်ၸွမ်းၵၼ်ၼၼ်ႉ ၸူၼ်ပေႃးမီးပၼ်ႁႃယႂ်ႇလႄႈ လႆႈလူတ်းၶၼ်ႈလူတ်းတမ်ၼႅင်ႇ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၵၢၼ်တီႈႁဝ်းတေလူင်းတိုၼ်း တႄႇတိုၼ်းႁၢင်ႈၼႆၵေႃႈ ၸၢင်ႈလူင်းတိုၼ်းဢဝ်ငိုၼ်းၶမ်ၶႃႈဢေႃႈ ဢမ်ႇပေႃးပဵၼ်ၵၢၼ်ၶႃႈ။ သင်ပဵၼ်မႄႈယိင်းၵေႃႈ တေၸၢင်ႈမီးပၼ်ႁႃ တၢင်းဢၼ်ၽူဝ်ႁဝ်းၶႃႈဢေႃႈ တၢင်းၸူႉႁဝ်းဢေႃႈ သင်ပဵၼ်မႄႈယိင်းၶႃႈၼႃႇ တေမီးပၼ်ႁႃ တၢင်းဢၼ်ၸူႉႁၵ်ႉႁဝ်းလႆႈၶႃႈဢေႃႈ။ ပေႃးပဵၼ်ထၢတ်ႈၾႆးယႂ်ႇလႄႈ ဢမ်ႇၸိူၵ်ႈလိၼ်ၶႃႈၼႃႇ ၼႂ်းပီၼႆႉ။ ပေႃးပဵၼ်ထၢတ်ႈၾႆးလဵၵ်ႉ မိူၼ်ၼင်ႇၾႆးတဵၼ်းၼႆႉၶႃႈ ပေႃးပဵၼ်ထၢတ်ႈၾႆးလဵၵ်ႉလႄႈ ဢမ်ႇၸိူၵ်ႈလိၼ် ၼႂ်းပီၼႆႉၶႃႈ။ ပေႃးပဵၼ်ထၢတ်ႈၾႆးလဵၵ်ႉလႄႈ ၸိူၵ်ႈလိၼ်ၶႃႈ။ ပေႃးပဵၼ်ထၢတ်ႈၾႆးလဵၵ်ႉလႄႈ ၸိူၵ်ႈလိၼ် ၼႂ်းပီၼႆႉၶႃႈ။ ၼႃႈၵၢၼ်ဝႃႈ ဢၼ်တေႁဵတ်းၼၼ်ႉ ဢၼ်ႁဝ်းၸိူၵ်ႈလႄႈ တတ်းသိၼ်ၸႂ်ဝႃႈ ၵဝ်တေႁဵတ်းၼၼ်ႉ ပေႃးႁဵတ်းၵႂႃႇၼႆၵေႃႈ တေမိူၼ်ဢူၵ်းမိူၼ်ၸႂ် တေလႆႈၵမ်ႇႁႆး တေလႆႈၼမ်ႉယွၼ်ႉ တေတိူဝ်းတွၼ်း တေမီးတၢင်းၸေႃႇမူၼ်ႈသိူဝ်းၸႂ်ၶႃႈဢေႃႈ။ လႄႇၵေႃႈသိူဝ်းၸႂ်ၶႃႈၼႃႇ ပီၼႆႉတေလႆႈလႄႇ လႄႇၵေႃႈသိူဝ်းၸႂ်ၸဝ်ႈ။ ပၢႆးယူႇလီၵေႃႈလီၶႃႈဢေႃႈ ပၢႆးယူႇလီၵေႃႈ ၶႅင်ႁႅင်းလီၵႄႈၶႃႈ ပၢႆးယူႇလီၵေႃႈ ယဝ်ႉၵေႃႈ တၢင်းႁၵ်ႉၵေႃႈ မိူၼ်ဢူၵ်းမိူၼ်ၸႂ်ၵႄႈၶႃႈ။ ဢူဝ်း ၸေႃႇၵႄႈ ႁဝ်းႁၵ်ႉသူၼႃႇ သူႁၵ်ႉၵေႃႈၼႃႇ ပေႃးၼွၼ်းႁွမ်ၵႅမ်ႈၵၼ် ၵုမ်ႇၼူႁွမ်ၵႅမ်ႈ ၸုပ်ႉၸုပ်ႉၸပ်ႉၸပ်ႉၵႄႈၶႃႈ ၸေႃႇၼႃႇၶႃႈ။ ဢုပ်ႇၸေႃႇ ဢုပ်ႇမူၼ်ႈ ဢုပ်ႇလီၼႃႇၶႃႈ။ သူၼႆႉ ပဵၼ်ဝႃႈၼႆ ပဵၼ်ဝႃႈႁၢင်ႈလီ ပီႈၸၢႆးၵေႃႈ မိူဝ်ႈၼႆႉ ပဵၼ်မႃး ၼႃႈတႃပဵၼ်မႃး သိူဝ်းဝႆႉၼႆ ပဵၼ်ဢၼ်လီသဵင်ႈသဵင်ႈၶႃႈ။ မိူၼ်ၼင်ႇ ႁၵ်ႉၵၼ်မႃးႁိုင်ၵေႃႈ မိူၼ်ၼင်ႇ တိုၵ်ႉႁႃႁၵ်ႉၵၼ်ၸိူင်ႉၼၼ်ၶႃႈၼႄႈ။ ပေႃးပီၼႆႉၶႃႈၼႃႇ ပေႃးၽႂ်ၶႂ်ႈမီးၸူၵ်ႈမီးလၢပ်ႈ ပေႃးမီးလုၵ်ႈယိင်းသၢဝ် လၢၼ်သၢဝ်ၵေႃႈလီၼႃႇ ႁႂ်ႈၶဝ်သိုဝ်ႉပၼ်ၶႃႈၼႃႇ ႁႂ်ႈၶဝ်လၢတ်ႈပၼ်တူဝ်လဵၵ်ႉၶႃႈၼႃႇ တူဝ်လဵၵ်ႉၶႃႈၼႃႇ။ ၸၢင်ႈတိူဝ်ႉထီႇၶႃႈ။ ပေႃးၽႂ်ပဵၼ်ထၢတ်ႈၾႆးလဵၵ်ႉ ပေႃးၽႂ်ၶႂ်ႈႁူႉဝႃႈ ၶဝ်ပဵၼ်ထၢတ်ႈၾႆးလဵၵ်ႉ ၸႂ်ႈထၢတ်ႈၾႆးလဵၵ်ႉ ၵပ်းသိုပ်ႇမႃးၶႃႈၼႃႇ။ ၽႂ်ပဵၼ်ထၢတ်ႈၾႆးလဵၵ်ႉ ၸိူၵ်ႈထၢတ်ႈလိၼ်ၼႂ်းပီၼႆႉ တေလႆႈၸူၵ်ႈလၢပ်ႈ တေလႆႈတိူဝ်ႉထီႇ တီႈဢၼ်လုၵ်ႈယိင်းသၢဝ်ၶႃႈၼႃႇ။ ပေႃးမီးလုၵ်ႈၵေႃႈ ပေႃးမီးလၢၼ်ၵေႃႈ လၢၼ်သၢဝ်ၶႃႈၼႃႇ။ ၸိူင်ႉၼႆၶႃႈ ပေႃးၶႂ်ႈတိူဝ်ႉထီႇ ပေႃးဢမ်ႇၸိူၵ်ႈလိၼ်ၼႃႇ ပေႃးဢမ်ႇၸိူၵ်ႈလိၼ် တေမီးပၼ်ႁႃၸွမ်းၸဝ်ႈၼၢႆး ၵၢၼ်လူင်းတိုၼ်းလူင်းႁႅင်း တေသေပဝ်ႇ ၵၢၼ်ၵႃႈၸႂ်ႉၸၢႆႇတေၼမ် မၼ်းၼမ်ၵႂႃႇၵွပ်ႈၸႂ်ႉၸၢႆႇ ၵွပ်ႈဢၼ်သိုဝ်ႉတၢင်းၸေႃႇသႂ်ႇတူဝ်ၵဝ်ႇ ဢႅပ်ႇၽပ်ႉ ဢႅဝ်ႇၽပ်ႉ ၶႃႇရႃႇဢူဝ်ႇၵေႇ ၼႆၼႆၶႃႈၼႃႇ ၶႃႇရႃႇဢူဝ်ႇၵေႇ ၸွမ်းၼႆၶႃႈၼႃႇ။ ယဝ်ႉၵေႃႈ တေမီးၵၢၼ်ယုၵ်ႉယၢႆႉတိူၼ်းထၢင် တီႈ ပေႃးၶႂ်ႈၶႅမ်ႉၶႃႈၼႃႇ ယၢႆႉၵႂႃႇတီႈမႂ်ႇၵေႃႈ တၢင်ႇတေလီသမ်ႉ ငႅမ်ႉလိူဝ်ၵဝ်ႇ ၸိူင်ႉၼႆၶႃႈၼႃႇ။ မီးပၼ်ႁႃတီႈဢုပသၵ်ႉ မွၵ်ႈပေႃးၵေႃႈ လႆႈယၢႆႉဢွၵ်ႇတၢင်း ဢွၵ်ႇတၢင်းတီႈဢမ်ႇတဵမ်ၸႂ် ယဝ်ႉၵေႃႈ ၵၢၼ်ႁဵၼ်းၵေႃႈ တေဢမ်ႇပေႃးသမ်ရဵတ်ႉ ဢမ်ႇပေႃးဢွင်ႇမိၼ် တေသွပ်ႇတူၵ်းၶႃႈၼႃႇ။ လုၵ်ႈလၢၼ်ၵေႃႈ တေႁဵတ်းႁႂ်ႈ လိူတ်ႇလွၼ်ႉၼႃႇ။ ထႃႈပဵၼ်မႄႈယိင်းၵေႃႈ မီးပၼ်ႁႃတၢင်းဢၼ်ၵေႃႉႁၵ်ႉ ယဝ်ႉၵေႃႈ ၸဵပ်းၼိူဝ်ႉၸဵပ်းတူဝ်လႆႈငၢႆႈၼႃႇ။ ယဝ်ႉၵေႃႈ သႆႈႁုင်ၶဝ်ႈၵေႃႈ ဢမ်ႇပေႃးၶႂ်ႈလီ ႁႂ်ႈၵႂႃႇၵူတ်ႇသုၶၽၢပ်ႈဢိတ်းၼိုင်ႈ ၵႂႃႇၵူတ်ႇဢၼ်ပၢႆးယူႇလီဢိတ်းၼိုင်ႈၼႃႇ ၸၢင်ႈမီးၼိူဝ်ႉငွၵ်ႈၶႃႈ ၸၢင်ႈမီးၼိူဝ်ႉငွၵ်ႈဢွၵ်ႇမႃးၶႃႈ တီႈသႆႈၼၼ်ႉ။ ယဝ်ႉ ထၢတ်ႈလိၼ် ထၢတ်ႈလိၼ်ယႂ်ႇၶႃႈ ထၢတ်ႈလိၼ်ယႂ်ႇ ပေႃးၽႂ်ပဵၼ်ႁူႉတူဝ်ဝႃႈ ပဵၼ်ထၢတ်ႈလိၼ်ယႂ်ႇ ၼႂ်းပီၼႆႉ ပေႃးၸိူၵ်ႈထၢတ်ႈလိၼ်မိူၼ်ၵၼ် တေလႆႈရၢင်းဝၼ်းယႂ်ႇသွင်တေႃႇၶႃႈ။ သွင်တေႃႇၸိူင်ႉၼႆ ထုၵ်ႇရၢင်းဝၼ်းၼႃႇ ႁႂ်ႈမႃးထုၵ်ႇသွင်တူဝ်ထၢႆႉၸိူင်ႉၼႆၶႃႈ။ ထုၵ်ႇသွင်တူဝ်ထၢႆႉ ထုၵ်ႇသၢမ်တူဝ်ထၢႆႉထႅင်ႈၸိူင်ႉၼႆၶႃႈ။ တေလႆႈသွင်တေႃႇၶႃႈ။ ႁဵတ်းသင်ၵေႃႈ တေလႆႈသွင်တေႃႇ ရၢင်းဝၼ်းယႂ်ႇၶႃႈ။ ငိုၼ်းယႂ်ႇ ယဝ်ႉၵေႃႈ တေၺႃးမႅၼ်ႈၵေႃႉဢၼ်ႁူႉၸႂ်ႁဝ်းၼႆၵေႃႈ ပေႃးဢူၺ်းၵေႃႉၵေႃႈ ဢူၺ်းၵေႃႉ ဢူၺ်းၵေႃႉၵေႃႉၼႆႉ ႁူႉၸႂ်ၵၼ်ၼႃႇ။ ပေႃးမေးၵေႃႈ ဢလူဝ်း ၸူႉၵေႃႉၼႆႉ ႁူႉၸႂ်ႁဝ်းၼႃႇ ၸိူင်ႉၼႆၶႃႈဢေႃႈ။ ပေႃးၵူၼ်းသူတ်ႇၵေႃႈ တေလႆႈၵေႃႉႁၵ်ႉၶႃႈ။ ၵူၼ်းထၢတ်ႈလိၼ်ၼႃႇ ပီၼႆႉ ပေႃးၸိူၵ်ႈလိၼ်ၶႃႈၼႃႇ ထၢတ်ႈလိၼ်ယႂ်ႇၶႃႈ။ တေမီးပေႃႈမႄႈပီႈၼွင်ႉ ၶဝ်ႈမႃးၸွႆႈလိူဝ်ၶႃႈဢေႃႈ။ ဢၼ်ပိူၼ်ႈတၢင်းႁိုင် ႁဝ်းယွၼ်းတၢင်းၸွႆႈထႅမ် ပိူၼ်ႈၸွႆႈ ပီၼႆႉၸွႆႈၶႃႈ။ ပီၼႆႉ ၶဝ်ႈမႃးၸွႆႈႁဝ်းယဝ်ႉၶႃႈ။ ပၢႆးယူႇလီၵေႃႈလီၶႃႈဢေႃႈ။ ဢၼ်ပၢႆးယူႇလီ ဢၼ်ယုပ်ႈယွမ်းၵေႃႈ တေလီၶိုၼ်ႈမႃးၶႃႈ။ ပီၼႆႉ တေလီၶိုၼ်ႈမႃးၶႃႈၼႃႇ။ ပေႃးၽႂ်ၸိူၵ်ႈ ပေႃးၽႂ်ပဵၼ်ထၢတ်ႈလိၼ်ယႂ်ႇ ဢေႃႈၶႃႈ ႁဝ်းသိၼ်သႄၵေႃႈ တေလၢတ်ႈၽႃႇသႃႇတႆး ႁႂ်ႈမၼ်းပေႃးသတ်းသတ်းၶႃႈ ပီႇပီႇၶႃႈ။ ၵူၺ်းၵႃႈ တႃႇလဵဝ်မၼ်းပႆႇပီႇ တိုၵ်ႉၶတ်းၸႂ်ယူႇ တိုၵ်ႉၶတ်းၸႂ်ယူႇၶႃႈ ႁႂ်ႈမၼ်းပီႇ ႁႂ်ႈပွင်ႇၸႂ်ပၼ်ဢိတ်းၼိုင်ႈၶႃႈ။ တႃႇလဵဝ် ႁဝ်းသိၼ်သႄမႃးပၼ်တၢင်းႁူႉၶႃႈ။ ယႃႇပေၼႅတ်ႈသႄႉၼႄးၵၼ်ၶႃႈ။ ႁႂ်ႈပွင်ႇၸႂ်ပၼ်ဢိတ်းၼိုင်ႈၶႃႈ။ ပွင်ႇၸႂ်ၵေႃႈ ထွမ်ႇၵႂႃႇၶႃႈ။ ဢမ်ႇပွင်ႇၸႂ်ၵေႃႈ ၸႂ်ယဵၼ်ၸႂ်ယၢဝ်း ၸႂ်ယဵၼ်ၸႂ်ယၢဝ်း တင်ႈၸႂ်ထွမ်ႇၵႂႃႇၶႃႈ။ ပေႃးသင်လႆႈ ၶႂ်ႈလႆႈၼမ်ႉႁူႉ ၶႂ်ႈလႆႈတၢင်းႁူႉ ၶႂ်ႈလႆႈတၢင်းႁူႉ ၼေႃႈ။ ဢူတ်းၸႂ်ဢိတ်းၶႃႈ။ ၵွပ်ႈပိူဝ်ႈႁဝ်းၼႆႉ ႁဵၼ်းတၢင်းထႆးတဵမ်လဵၵ်ႉလႄႈ ပွင်ႇၸႂ်ပဵၼ်ဢိတ်းၶႃႈ ၼႃႈ။ ႁူဝ်း မိူဝ်ႈၵႆႈမႃးဝႃႈႁဝ်းၵေႃႈ ႁဝ်းလိုမ်းၵႂႃႇ တေလၢတ်ႈႁၢင်ႈၼႆႉ ႁဝ်းတေလၢတ်ႈႁၢင်ႈၵႆႈ မိူဝ်ႈၵႆႈၽႅဝ်လႄႈၼႆႉ။ ႁူဝ်း ၸိူင်ႉၼႆၼႃႇ ပေႃးမီးၵူၼ်းဝႃႈႁႅင်းၵေႃႈ လိုမ်းပႅတ်ႈယဝ်ႉ ၼမ်ႉႁူႉၼႆႉ။ တၢင်းႁူႉ တၢင်းႁူႉၼႆႉ လိုမ်းပႅတ်ႈယဝ်ႉ။ ပေႃးမီးၵူၼ်းဝႃႈႁႅင်းၵေႃႈ ဢမ်ႇႁူႉတေလၢတ်ႈႁၢင်ႈၵေႃႈ ဢမ်ႇလၢတ်ႈႁႅဝ်းယူႇ။ ၵႂၢမ်းတႆးႁဝ်း ဢမ်ႇပီႇလူင် ပွင်ႇၸႂ်ၶႃႈ။ ပေႃးပွင်ႇၸႂ်ၵၼ်ယူႇၵေႃႈ တေလၢတ်ႈထႅင်ႈၶႃႈ တေသိုပ်ႇလၢတ်ႈထႅင်ႈ။ ၵူၼ်းထၢတ်ႈလိၼ် ဢၼ်ၸိူၵ်ႈလိၼ်ၶႃႈ ၼႂ်းပီၼႆႉ ၵူၼ်းထၢတ်ႈလိၼ်ယႂ်ႇ ဢၼ်ၸိူၵ်ႈလိၼ်ၼႆႉ တေမီး ထၢတ်ႈလိၼ်ယႂ်ႇ ၼႂ်းပီၼႆႉၼႆႉ တေ ပေႃးဢမ်ႇၸိူၵ်ႈလိၼ်ၶႃႈၼႃႇ ပေႃႈမႄႈပီႈၼွင်ႉ တေမႃးယိမ်ငိုၼ်းၶႃႈ။ ယဝ်ႉၵေႃႈ တေမီးပၼ်ႁႃယႂ်ႇၶႃႈ။ ပၼ်ယိမ်ၵႂႃႇၵေႃႈ ဢမ်ႇလႆႈၶႃႈ၊ ယိမ်မႃး ဢမ်ႇလႆႈၶိုၼ်းၶႃႈ။ ယဝ်ႉၵေႃႈ မီးဢၼ်ၵူၼ်း မီးဢၼ်ပိူၼ်ႈႁွင်ႉ ၵႂၢမ်းထႆးပိူၼ်ႈႁွင်ႉ မီးၵူႈၶႅင်ႇၶႃႈဢေႃႈ၊ မီးၵူႈၶႅင်ႇၶႃႈ။ ႁဝ်းႁဵတ်းသင်ၵေႃႈ မီးၵူၼ်းဢၼ်တီႈမႃးႁဵၼ်းႁဝ်းဢႃႈ၊ ႁဝ်းႁဵတ်းၼႆၵေႃႈ မီးၵူၼ်းမႃးႁဵၼ်းႁဝ်းဢႃႈ။ ယဝ်ႉၵေႃႈ ႁဵၼ်းႁဝ်းၵေႃႈ လီလိူဝ်ႁဝ်းထႅင်ႈၵွၼ်ႇၼႃႈ။ လီလိူဝ်ႁဝ်းထႅင်ႈ။ ၺႃးပႅတ်ႉဢဝ်ငိုၼ်းလႆႈငၢႆႈငၢႆႈ ပီၸိူင်ႉၼႆ။ ယဝ်ႉၵေႃႈ ၸၢင်ႈမီးထူပ်းၽေးၶႃႈ ပီၼႆႉ။ ယဝ်ႉၵေႃႈ ႁူင်းၶဝ်ႈၵေႃႈ ဢမ်ႇပေႃးၶႂ်ႈလီၶႃႈ၊ ၼိူဝ်ႉငွၵ်ႈၵေႃႈ ႁႂ်ႈလႆႈတူၺ်းဝႆႉၶႃႈၼႃႈ၊ ႁူင်းၶဝ်ႈၵေႃႈလီ ၸွမ်းဢၼ်ၼႂ်းတွင်ႉၼႂ်းသႆႈၼႆႉ ၸၢင်ႈမီးၼိူဝ်ႉငွၵ်ႈၶႃႈ။ ပေႃးပဵၼ်မႄႈယိင်းၵေႃႈ မူတ်းလုၵ်ႈၶႃႈၼႃႈ။ ပေႃးပဵၼ်ထၢတ်ႈလိၼ်ယႂ်ႇ လႄႈ ဢမ်ႇၸိူၵ်ႈလိၼ်ၼႆႉ ပေႃႈႁဝ်းၵေႃႈ ၵၢၼ်ၼႃႈၵၢၼ်ၵေႃႈ ဢမ်ႇပေႃးႁႂ်ႈလီၶႃႈ။ ယဝ်ႉၵေႃႈ ပေႃးဢမ်ႇၸိူၵ်ႈလိၼ်ၼႆႉ ၸဵပ်းၼိူဝ်ႉၸဵပ်းတူဝ် ၸဵပ်းဢႅင်ႈၸဵပ်းဢႅဝ် ၸဵပ်းၶိင်း ၸဵပ်းဢၼ်ႁူဝ်ပႃႇႁူဝ်ၶႅၼ် ၸိူင်ႉၼႆၶႃႈဢေႃႈ ၼႃႈ။ ပေႃးၸဵပ်းၸွမ်းၼႆ ႁႂ်ႈသၼ်ၼိထၢၼ် ႁႂ်ႈထၢင်ႇဝႆႉလႃႈ ၵဝ်ၼႆႉပဵၼ်ၵူၼ်းထၢတ်ႈလိၼ်ယႂ်ႇၼႆ ဢမ်ႇၸိူၵ်ႈလိၼ်ႁႂ်ႈၼႃႈ။ ယဝ်ႉ ပေႃးၵူၼ်းထၢတ်ႈလိၼ်လဵၵ်ႉၶႃႈ ထၢတ်ႈလိၼ်လဵၵ်ႉ ယဝ်ႉၵေႃႈ ၵျိူၵ်ႈလိၼ်ၶႃႈၼေႃႈ။ ပေႃးထၢတ်ႈလိၼ်လဵၵ်ႉလႄႈ ၵျိူၵ်ႈလိၼ်ၼႆႉ တေလႆႈငိုၼ်းၶမ်းၶႃႈ တေလႆႈငိုၼ်းလႆႈၶမ်းၶႃႈ။ တေမီးၵူၼ်းဢၼ်ပိူၼ်ႈဢႃႇယုယႂ်ႇၵေႃႈလီ ၽႂ်ၵေႃႈလီ ဢူၺ်းၵေႃႉၵေႃႈလီ ၵေႃႉႁၵ်ႉႁဝ်းၵေႃႈလီၼႆ တေယိုၼ်ႈမိုဝ်းၶဝ်ႈမႃးပၼ်တၢင်းၸွႆႈလိူဝ်ႁဝ်းၶႃႈ။ တေႁႅင်း တေလူင်းတိုၼ်းပၼ်ၶႃႈ။ ပေႃးၽႂ်ပွင်ႇၸႂ်ၵေႃႈ လၢတ်ႈဝႃႈပွင်ႇၸႂ်မႃးၶႃႈၼႃႈ ႁဝ်းတေလႆႈလၢတ်ႈထႅင်ႈ။ ပေႃးသင်ၽႂ်ဝႃႈဢမ်ႇပွင်ႇၸႂ်ၼႆ ႁဝ်းတေဢမ်ႇလၢတ်ႈဢႃႈ။ ပေႃးလၢတ်ႈၼႆ မၼ်းဢမ်ႇပွင်ႇၸႂ်ၶႃႈလူး ႁဝ်းတေဢမ်ႇလၢတ်ႈဢႃႈ။ ပေႃးဝႃႈပွင်ႇၸႂ်ၼႆ ႁဝ်းတေလၢတ်ႈၵႂႃႇတီႈႁႂ်ႈပွင်ႇၸႂ်ၼၼ်ႉၼႃႈ။ လႆႈပွင်ႇၸႂ်ၶႃႈ။ ပေႃးၽႂ်ပဵၼ်တႆးတင်းၸဵင်းတုင် မႃးတင်းတႃႈၶီႈလဵၵ်းၼႆ တေပွင်ႇၸႂ်ၶႃႈဢေႃႈ။ ၵွပ်ႈပိူဝ်ႈသိၼ်သႄႁဝ်းၼႆႉ ပဵၼ်ၵူၼ်းပွတ်းၼႆႉၶႃႈ။ ပေႃးၽႂ်ပဵၼ်တႆးပွတ်းၶူင်းၵၢင်ပုၼ်ႉၼႆႉ တေဢမ်ႇပေႃးပွင်ႇၸႂ်ၶႃႈ။ ပေႃးၽႂ်ပဵၼ်တႆးဢွၵ်ႇၶူင်းမႃးၼႆႉ တေပွင်ႇၸႂ်ၶႃႈ။ ပေႃးပွင်ႇၸႂ်ၵေႃႈ လၢတ်ႈဝႃႈပွင်ႇၸႂ်၊ ပေႃးဢမ်ႇပွင်ႇၸႂ်ၵေႃႈ ႁဝ်းၵေႃႈဢမ်ႇမီးၵႂၢမ်းလၢတ်ႈ ဢမ်ႇႁူႉတေလၢတ်ႈသင် မၼ်း ႁဝ်းမေႃလၢတ်ႈၸိူင်ႉၼႆၵူၺ်းၶႃႈ။ ႁဝ်းပဵၼ်တႆးၸိူင်ႉၼႆၶႃႈ၊ ပဵၼ်တႆးၸိူင်ႉၼႆ လၢတ်ႈၸိူင်ႉၼႆ။ တႆးတင်းၸဵင်းတုင် မႃးတႃႈၶီႈလဵၵ်းၼႆႉ လၢတ်ႈၸိူင်ႉၼႆၶႃႈဢေႃႈ။ ၸိူင်ႉၼႆ တႆးလေႃးထႆးၼႆႉ ၵွပ်ႈပိူဝ်ႈတူၺ်းထီႇဝီႇထႆး လဵၼ်ႈၾဵတ်ႉပုၵ်ႉၵေႃႈ ၶဵၼ်လိၵ်ႈထႆး၊ ႁဝ်းသမ်ႉမႃးႁဵၼ်းမိူင်းထႆး တေဢမ်ႇလဵၵ်ႉၸိူင်ႉၼႆၶႃႈၼႃႈ။ ၼၼ်ႉလႄႈ ပေႃးၶဝ်ႈၸႂ်ၵေႃႈဝႃႈၶဝ်ႈၸႂ်ၶႃႈၼႃႈ၊ ပွင်ႇၸႂ်ၵေႃႈဝႃႈပွင်ႇၸႂ်ၶႃႈၼႃႈ၊ တေလႆႈလၢတ်ႈထႅင်ႈၶႃႈ။ ပေႃးဢမ်ႇပွင်ႇၸႂ်ၵေႃႈ ဢမ်ႇႁူႉတေလၢတ်ႈၸိူင်ႉႁိုဝ်ၶႃႈ။ ႁဝ်းၵေႃႈၵူဝ်လၢတ်ႈၵႂႃႇၵေႃႈ သမ်ႉပွင်ႇၸႂ်ၸိူင်ႉၼႆၶႃႈၼႃႈ။ ၵေႃႈလၢတ်ႈၵႂႃႇၵေႃႈ ႁိူဝ်ႉတင်းၵူၼ်းလၢတ်ႈ ႁိူဝ်ႉတင်းၵူၼ်းထွမ်ႇဢႃႈ၊ ၵူၼ်းထွမ်ႇၵေႃႈဢမ်ႇပွင်ႇၸႂ် ၵူၼ်းလၢတ်ႈၵေႃႈ ဢမ်ႇႁဵတ်းႁႂ်ႈလၢတ်ႈပွင်ႇၸႂ်လႆႈၸိူင်ႉၼၼ်ၶႃႈ။ ၽႂ်ပွင်ႇၸႂ်ၵေႃႈ လၢတ်ႈဝႃႈပွင်ႇၸႂ် ၶွမ်းမႅၼ်ႉမႃးၶႃႈၼႃႈ။ ဢေႃႈၶႃႈ တီႈသိၼ်သႄလၢတ်ႈယူႇၼႆႉ မၼ်းဢမ်ႇၸႂ်ႈလုၵ်ႈဝၼ်းၶႃႈ၊ မၼ်းလူဝ်ႇတူၺ်းပီလိူၼ်ဝၼ်းယၢမ်းဢေႃႈ ၸင်ႇၵွႆႈတေႁူႉဝႃႈ ႁဝ်းပဵၼ်ၵူၼ်းထၢတ်ႈသင်။ ဢၼ်တႃႇလဵဝ်ၼႆႉ လၢတ်ႈႁႂ်ႈႁူႉဝႆႉ။ သင်ဝႃႈၶႂ်ႈႁူႉဝႃႈ ပဵၼ်ၵူၼ်းထၢတ်ႈသင်ၼႆ တေလႆႈၵပ်းသိုပ်ႇမႃးႁႃသိၼ်သႄ၊ သိၼ်သႄတေတူၺ်း ၸွႆႈတူၺ်းပၼ်ဝႃႈ ဢေႃႈ ၸၢႆးၼႆႉ ပဵၼ်ၵူၼ်းထၢတ်ႈၼႆႉဢေႃႈ၊ ပီၼႆႉလီဢေႃႈ၊ ပီၼႆႉဢမ်ႇလီဢေႃႈ၊ ဢေႃႈ ၼၢင်းၼႆႉ ပဵၼ်ၵူၼ်းထၢတ်ႈၼႆႉဢေႃႈ၊ ပီၼႆႉလီဢေႃႈ၊ ပီၼႆႉဢမ်ႇလီဢေႃႈ ၼႆ ၵပ်းသိုပ်ႇမႃးလင်မႆးလႆႈၶႃႈ။ ဢဝ် ၽႅဝ်လႄႈၶႃႈ၊ ၽႅဝ်လိၼ်လဵၵ်ႉၶႃႈၼေႃႈ။ ပေႃးၽႂ်ပဵၼ်လိၼ်လဵၵ်ႉ ၸိူၵ်ႈလိၼ်ၼႂ်းပီၼႆႉ တေမီးၵူၼ်းပၼ်ဢူဝ်းၵၢတ်ႇၶႃႈ၊ တေမီးၵူၼ်းယိပ်းယိုၼ်ႈပၼ်တၢင်းၸွႆႈထႅမ်ၶႃႈ၊ တေမီးၵူၼ်းၸွႆႈထႅမ်ႁဝ်းၶႃႈၼႂ်းပီၼႆႉ၊ တေမီးၵူၼ်းလူင်းတိုၼ်းပၼ်ၶႃႈ၊ တေလႆႈၵေႃႉႁၵ်ႉၶႃႈ။ ပၢႆးယူႇလီၵေႃႈ ဢၼ်ႁဝ်းယူႇလီၼၼ်ႉၵေႃႈ တေယူႇလီၶိုၼ်ႈမႃးၶႃႈ။ ထွမ်ႇဢမ်ႇႁူႉၶႃႈ၊ ထွမ်ႇဢွၵ်ႇယူႇၶႃႈ။ ဢေႃႈ ထွမ်ႇဢွၵ်ႇယူႇ ၵူၼ်းဢၢၼ်ႇမၼ်းဢမ်ႇႁူႉ။ ဢေႃႈၶႃႈ ဢေႃႈၶႃႈ။ ပေႃးထၢတ်ႈလိၼ်လဵၵ်ႉလႄႈ ဢမ်ႇၸိူၵ်ႈလိၼ်ၼႃႇ တေမီးၵူၼ်းၶဝ်ႈမႃး ယဝ်ႉၵေႃႈ မႃးႁဵတ်းႁႂ်ႈသုၵ်ႉယုင်ႈ ၼႂ်းၽဝၸၢတ်ႈပၢၼ်ႁဝ်းၼႆႉၶႃႈ။ ပီႈၼွင်ႉၵေႃႈ တေမႃးသၢင်ႈပၼ်ႁႃပၼ်ႁဝ်းၶႃႈၼႃႇ၊ တေမႃးႁဵတ်းႁႂ်ႈႁဝ်း သုၵ်ႉသၵ်ႉယၢပ်ႇၽိုတ်ႇၶႃႈ ၼႃႇၶႃႈ။ ဢဝ်ၶႃႈ ပေႃးၵူၼ်းထၢတ်ႈၶမ်းယႂ်ႇ ထၢတ်ႈၶမ်းယႂ်ႇ ထၢတ်ႈၶမ်း ထၢတ်ႈလူဝ်ႁ ထၢတ်ႈထွင်း ဢၼ်ဝႃႈၼႃႇ ထၢတ်ႈၶမ်းယႂ်ႇ မိူၼ်တႃမျၢတ်ႈလူင်ၼၼ်ႉၼေႃႈ ၽၼ်းႁင်သပ်းႁင်ၵေႃႈလႆႈ။ ၵေႃႈၵူၼ်းထၢတ်ႈၶမ်းယႂ်ႇၼႆႉ သင်ဝႃႈၸိူၵ်ႈလိၼ်ၼႂ်းပီၼႆႉၼႆ တေလႆႈလိူၼ်ၶၼ်ႈ။ ဢေႃႈ မၼ်းၵေႃႈမီးၵူၼ်းထူဝ်းၶဝ်ႈမႃးၶႃႈၼေႃႈ။ ပေႃးၽႂ်ထူဝ်းၶဝ်ႈမႃးၵေႃႈ ၸွႆႈပွင်ႇၸႂ်ပၼ် ပၼ်ဢိတ်းၼိုင်ႈၶႃႈ။ တႄႇလဵဝ်ၼႆႉ လၢႆႉသူတ်းယူႇၶႃႈ။ ယႃႇပေထူဝ်းမႃး ၵမ်းမၼ်းတေလၢႆႉသူတ်း မၼ်းတေတတ်းၶၢတ်ႇၵႂႃႇႁေၶေႃႈ ဢၼ်ႁဝ်းတေလၢတ်ႈၼၼ်ႉ မၼ်းတေၵပ်းၵၢႆႇၵၼ်ၶႃႈၼေႃႈ။ ပေႃးၽႂ်ပဵၼ်ၶမ်းယႂ်ႇ ၸိူၵ်ႈလိၼ်ၼႂ်းပီၼႆႉ တေမီးၵူၼ်းယႂ်ႇတူၺ်းႁၼ်ထိုင် ယဝ်ႉၵေႃႈ ထႃၼ ပၢႆးမၢၵ်ႈမီးၵေႃႈ တေၶိုၼ်ႈယႂ်ႇ တေလႆႈလိူၼ်ႈၶၼ်ႈလိူၼ်ႈတမ်ၼႅင်ႇ တေမီးႁႅင်းၸႂ်လီ ပၢႆးၸႃႉမႃႇယေးၵေႃႈတေလီ တေပႃးဝႃႇသၼႃႇ ဢၼ်တေႁဵၼ်းႁူႉ တၢင်းႁူႉမႂ်ႇမႂ်ႇ ဢၼ်ႁဵတ်းယူႇၵေႃႈ တေဢွင်ႇမိၼ် ၵူႈလွင်ႈလွင်ႈ ၵူႈမဵဝ်းမဵဝ်း ဝႃႈၼင်ႇၼႆၶႃႈဢေႃႈ။ ပေႃးထၢတ်ႈၶမ်းလႄႈ ဢမ်ႇၸိူၵ်ႈလိၼ်ၼႂ်းပီၼႆႉ တေမီးၵူၼ်းယႂ်ႇ မႃးပၼ်ၵၢၼ်ႁဝ်းၼၵ်း ၵၢၼ်ႁဝ်းၼမ် ၵူၺ်းၵႃႈ ငိုၼ်းၶမ်း ဢၼ်ႁဝ်းလႆႈၼၼ်ႉ မၼ်း ၵုမ်ႇၵႃႈ ဢၼ်တၢင်းဢၼ်ႁဝ်းႁဵတ်းၵၢၼ်ၼၼ်ႉ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ တေမီးၵူၼ်းယႂ်ႇ ယုႁဝ်း ဢီးႁဝ်း ၵႂႃႇႁဵတ်းၵၢၼ်ဢၼ်ႁဝ်း ယၢမ်ႈႁဵတ်း မိုတ်ႈ ယဝ်ႉႁဵတ်းဢွၵ်ႇမႃးၵေႃႈ ဢမ်ႇပေႃးၶႂ်ႈၶႅမ်ႉ ၸိူင်ႉၼၼ်လႄႈ မႅၼ်ႈၸႂ်ၵူၼ်းယႂ်ႇ ၸိူင်ႉၼၼ်ၶႃႈဢေႃႈ။ ၼႂ်းပီၼႆႉ တေလႆႈႁဵတ်းၵၢၼ်ဢၼ်ႁဝ်း ဢမ်ႇၸိူၵ်ႈၸႂ်ႁဝ်းၼၼ်ႉ။ ၸွႆႈလၢႆႉ ၸွႆႈသျႄးၶႃႈ။ ၵမ်းမႃးတေၵႂႃႇ 12 တူဝ်သတ်းၶႃႈ။ ပေႃးၽႂ်ပဵၼ်ထၢတ်ႈၶမ်းလဵၵ်ႉ လႄႈ ၸိူၵ်ႈထၢတ်ႈလိၼ် ၼႂ်းပီၼႆႉ ၵေႃႈတေလႆႈလိူၼ်ႈ တေလႆႈႁိူၼ်းၶႃႈ၊ တေလႆႈတီႈလိၼ်ၶႃႈ၊ တေလႆႈႁိူၼ်း တေလႆႈတီႈလိၼ် တေလႆႈတီႈယူႇမႂ်ႇၶႃႈ၊ တေလႆႈငၢၼ်းၽိသဵတ်ႇ VIP ၶႃႈ။ ယဝ်ႉၵေႃႈ ႁဝ်းထၢင်ႇသင်ၵေႃႈ တေမိူၼ်ၸႂ်ဢၼ်ႁဝ်းထၢင်ႇၼၼ်ႉၶႃႈ၊ တေလႆႈၶၢဝ်ႇလီၶႃႈ။ မႄႈၵေႃႈတေယူႇလီၶႃႈ၊ တေလႆႈၶၢဝ်ႇလီလွင်ႈမႄႈ၊ ဢမ်ႇလႆႈလၢတ်ႈတေႃႇမႄႈမႃးႁိုင်၊ မႄႈဢမ်ႇယူႇလီမႃးႁိုင် မႄႈတေယူႇလီမႃးၶႃႈ။ ၵၢၼ်ႁၢမ်ႈၵၢၼ်ႁဵၼ်းၵေႃႈ တေသမ်ရဵတ်ႉၶႃႈ၊ တေဢွင်ႇမိၼ်ၶႃႈ။ ပေႃးသင်ၽႂ်ပဵၼ်ထၢတ်ႈထွင်းလဵၵ်ႉလႄႈ ဢမ်ႇၸိူၵ်ႈထၢတ်ႈလိၼ် ၼႂ်းပီၼႆႉၼႆ တေသုမ်းၸိုဝ်ႈ လူႉသဵင်ၶႃႈ၊ လူႉသရေႇၶႃႈ။ ယဝ်ႉၵေႃႈ တေၽိတ်းထဵင်ၵၼ်တင်းမႄႈႁဝ်းၶႃႈ။ ဢမ်ႇၸႂ်ႈမႄႈႁဝ်းၶႃႈၼႃႇ၊ မႄႈသူၸဝ်ႈၶႃႈ။ ယဝ်ႉၵေႃႈ တေမီးဢၼ် လွင်ႈပႅၵ်ႇပႅၵ်ႇ ၽၼ်ၵေႃႈၽၼ်ႁၢႆႉၶႃႈ။ ၸႃႉမႃႇယေးၵေႃႈ ဢမ်ႇလီၶႃႈ၊ ပွတ်ႇၵေႃႈမီးပၼ်ႁႃၶႃႈၼႃႇ၊ ပွတ်ႇၶႃႈၼႃႇ။ ၵႂၢမ်းတႆးၵေႃႈ ပွတ်ႇၵူၺ်းၶႃႈယဝ်ႉ။ ပွတ်ႇၵေႃႈမီးပၼ်ႁႃၶႃႈ။ ယဝ်ႉၵေႃႈ ၸၢင်ႈဢႆ ၼႆႉ ပေႃးၸဵပ်းၶေႃးၶႃႈ ဢႆဢမ်ႇႁူႉႁၢႆၶႃႈ၊ ၵိၼ်ယႃႈၵေႃႈဢမ်ႇႁၢႆၶႃႈ၊ သွပ်ႇၵေႃႈသွပ်ႇတူၵ်းၶႃႈ။ ယဝ်ႉၵေႃႈ သူင်လွင်ႈဢၼ် ပွတ်းထႆးပိူၼ်ႈဝႃႈ လွင်ႈၽဵတ်ႈလွင်ႈသဵၵ်ႉၼႆၶႃႈဝႃႈ၊ လွင်ႈၵႃႇမၵုင်ႇၶႂ်ႈႁႅင်းဝႆႉၶႃႈ။ ပေႃးထၢတ်ႈထွင်းလဵၵ်ႉၼႃႇ ပဵၼ်ဝတ်းပဵၼ်ဢႆ ၸိူင်ႉၼႆၶႃႈဢေႃႈ၊ ၼႃႈဢူၵ်းၵပ်ႉၼႆၶႃႈဢေႃႈ၊ ၵိၼ်ၵႂႃႇၵေႃႈ တွင်ႉသတ်ႉ ၸိူင်ႉၼႆၶႃႈဢေႃႈ။ မီးၵွၼ်ႈၼိဝ်ႈၼႂ်းႁူင်း ၵွၼ်ႈၼိဝ်ႈၼႂ်းထူင်ၼမ်ႉလီၼႆၶႃႈဢေႃႈ ၼႂ်းပီၼႆႉၼႃႇ။ ထၢတ်ႈထွင်းလဵၵ်ႉ ဢမ်ႇၸိူၵ်ႈလိၼ်။ မႃးထၢတ်ႈၼမ်ႉၶႃႈ။ ထၢတ်ႈၼမ်ႉယႂ်ႇ ဢၼ်ၸိူၵ်ႈလိၼ်ၶႃႈၼေႃႈ၊ ထၢတ်ႈၼမ်ႉယႂ်ႇဢၼ်ၸိူၵ်ႈလိၼ်။ ပီၼႆႉ ၼႃႈၵၢၼ်ဢၼ်ႁဵတ်း ႁိူဝ်ႉၵေႃႈႁိူဝ်ႉပေၸႂ်၊ ၵူၺ်းၵႃႈ လႆႈၵေႃႈလႆႈပေၸႂ်ၶႃႈ။ တၢင်းႁိူဝ်ႉလႄႈတၢင်းလႆႈ ၽဵင်ႇၵၼ်ၶႃႈ၊ လီၶႃႈ။ ပေႃးပဵၼ်ၵူၼ်းၸၢႆး တေလႆႈလုၵ်ႈၶႃႈ။ ပေႃးပဵၼ်မႄႈယိင်း တေလႆႈၽူဝ်ၶႃႈ။ ပေႃးထၢတ်ႈၼမ်ႉယႂ်ႇၼႂ်းပီၼႆႉၶႃႈ လႄႈၸိူၵ်ႈလိၼ်ၶႃႈၼႃႇ။ ပေႃးထၢတ်ႈၼမ်ႉယႂ်ႇၼႂ်းပီၼႆႉလႄႈ ဢမ်ႇၸိူၵ်ႈလိၼ်ၼႆ ၼႃႈၵၢၼ်မီးပၼ်ႁႃၶႃႈ၊ မီးၶတီႇၶႃႈ၊ မီးၶတီႇ။ ၸဵပ်းမႆႈၶႆႈပဵၼ်သင်ၵေႃႈ ၼၢၼ်းႁၢႆၶႃႈ။ ဢဝ်လႃႈၶႃႈ ၵႂႃႇထၢတ်ႈတူဝ်သုတ်းထၢႆႉၶႃႈၼေႃႈ၊ ထၢတ်ႈၼမ်ႉလဵၵ်ႉၶႃႈ။ ထၢတ်ႈၼမ်ႉလဵၵ်ႉ သင်ဝႃႈၸိူၵ်ႈထၢတ်ႈလိၼ်ၶႃႈ တေလႆႈမီးဢမ်ႇၼၢတ်ႈ ၽုင်းတၶူဝ်းယႂ်ႇၶႃႈ။ ပေႃးပဵၼ်မႄႈယိင်းၵေႃႈ တေလႆႈၵေႃႉႁၵ်ႉၶႃႈ၊ တေလႆႈၶိုၼ်ႈလိူၼ်ႈၶၼ်ႈလိူၼ်ႈတမ်ႇၼႅင်ႇၶႃႈၼႃႇ။ ပေႃးပဵၼ်ထၢတ်ႈၼမ်ႉလဵၵ်ႉ ဢမ်ႇၸိူၵ်ႈထၢတ်ႈလိၼ်ၶႃႈ ဢူဝ်ႈ ၺႃးပိူၼ်ႈၵႅင်ႈၶႃႈ၊ ၺႃးပိူၼ်ႈၵႅင်ႈၼႆႉ ၵႂၢမ်းတႆးဝႃႈႁိုဝ်ၶႃႈ၊ ၺႃးပိူၼ်ႈႁၵ်းလင်ႁၵ်းၶေႃး သႄႉပိူၼ်ႈၼႄႇ ပိူၼ်ႈသႄႉပိူၼ်ႈၼႄႇ သုမ်းၸိုဝ်ႈသုမ်းသဵင်၊ မီးၵူၼ်းႁဵတ်းႁၢႆႉသႂ်ႇႁဝ်း ႁႂ်ႈလႆႈမီးသတိၶႃႈ၊ မီးသတူၶႃႈ။ ဢဝ်လႃႈၶႃႈ တေႃႈလဵဝ်ၼႆႉ ပေႃးဢမ်ႇထိုင် 200 လၢႆႉ တေဢမ်ႇလၢတ်ႈယဝ်ႉၶႃႈ။ ၶေႃႈထတ်းၵႂႃႇ ၶေႃႈသုတ်းထၢႆႉယဝ်ႉၶႃႈ၊ ၶေႃႈသုတ်းထၢႆႉယဝ်ႉၶႃႈၼႃႈ။ ၶေႃႈသုတ်းထၢႆႉ ပေႃးဢမ်ႇထိုင် 200 ၵေႃႈ ဢမ်ႇလၢတ်ႈၶႃႈ၊ ပေႃးဢမ်ႇသျႄး ဢမ်ႇလၢႆႉ ဢမ်ႇလၢတ်ႈၶႃႈ။ ဢၼ်ၼႆႉသမ်ၶၼ်ၶႃႈ။ ပဵၼ်ၶေႃႈသင်ၶႃႈ လုင်းမေႃ။ ဢဝ်ၶႃႈ 12 တူဝ်သတ်း မီးၽွၼ်းလီ ၽွၼ်းၸႃႉ တေႃႇၼႃႈၵၢၼ်တႃငၢၼ်း လွင်ႈတၢင်းႁၵ်ႉ လွင်ႈပၢႆးယူႇလီ လွင်ႈၽၢႆႇၵၢၼ်ႁႃငိုၼ်း ၽၢႆႇပၢႆးမၢၵ်ႈမီး တေႃႇၵူၼ်းႁဝ်းၸိူင်ႉႁိုဝ်ၶႃႈ။ 12 တူဝ်သတ်းၶႃႈ။ 12 တူဝ်သတ်းၼေႃႈ။ ဢဝ်ၶႃႈ။ မီးသင်ၽွင်ႈၶႃႈ 12 တူဝ်သတ်းၼႆႉ။ ဢေႃႈ ယွၼ်ႉၸိၼ်းသေလၢတ်ႈၼႆၶႃႈ၊ ႁဝ်းၶႃႈဢမ်ႇပႆႇႁူႉၶႃႈ၊ ႁူႉတႄႉဝႃႈ ပီမႃႉ ပီဝူဝ်း ၸိူင်ႉၼႆၶႃႈ။ ဢေႃႈၶႃႈ 12 တူဝ်သတ်းၼေႃႈ။ ၽႂ်ၵိူတ်ႇပီၼူ ၸွႆႈၵူတ်းလၢႆႉၵူတ်းသျႄးၶႃႈၼေႃႈ။ ၽႂ်ၵိူတ်ႇပီၼူ ၽႂ်ၵိူတ်ႇပီဝူဝ်း ၽႂ်ၵိူတ်ႇပီသိူဝ် ၽႂ်ၵိူတ်ႇပီပၢင်တၢႆးၶႃႈၼေႃႈ၊ ၽႂ်ၵိူတ်ႇပီၼၵႃး ၽႂ်ၵိူတ်ႇပီငူး ၽႂ်ၵိူတ်ႇပီမႃႉ ၽႂ်ၵိူတ်ႇပီပႄႉ ၽႂ်ၵိူတ်ႇပီလိင်း ၸႂ်ႈၶႃႈ။ ၽႂ်ၵိူတ်ႇပီၵႆႇ ၽႂ်ၵိူတ်ႇပီမႃ ၽႂ်ၵိူတ်ႇပီမူ ၶႃသၢၼ်ၼေႃႈ။ ပဵၼ်တူဝ်ၶႃႈ။ ၽႂ်ၵိူတ်ႇ 12 တူဝ်သတ်းၼႆႉ ၸွႆႈသျႄးပၼ်ဢိတ်းၼိုင်ႈၶႃႈ။ ၽႂ်ၵိူတ်ႇပီသင်ၶႃႈ လၢတ်ႈမႃးဢိတ်းၼိုင်ႈၶႃႈ။ တေယဝ်ႉၶႃႈၼေႃႈ။ ဢၼ်ၼႆႉ ၶေႃႈသုတ်းထၢႆႉၶႃႈ။ ပေႃးဢမ်ႇထိုင် 200 ၵေႃႉၼႆ ႁဝ်းဢမ်ႇလၢတ်ႈဢႃႈ။ ပဵၼ်ၶေႃႈသုတ်းထၢႆႉၶႃႈၼႆႉ။ ႁႃႉ ပေႃးယဝ်ႉ 12 တူဝ်သတ်းယဝ်ႉ တေပိတ်းလၢႆႉယဝ်ႉၶႃႈ။ ၽႂ်ၵိူတ်ႇပီၼူၶႃႈ သျႄးၶႃႈ။ ၽႂ်ၵိူတ်ႇပီဝူဝ်းၶႃႈ သျႄးၶႃႈ။ ၽႂ်ၵိူတ်ႇပီသိူဝ်ၶႃႈ သျႄးၶႃႈ။ ၽႂ်ၵိူတ်ႇပီၵရတၢႆႇ ပၢင်တၢႆး ၼႆၶႃႈၼေႃႈ ၵႂၢမ်းတႆး သျႄးၶႃႈ။ ၽႂ်ၵိူတ်ႇပီၼၵႃး သျႄးၶႃႈ။ မႂ်ႇသုင်ၶႃႈ။ ၽႂ်ၵိူတ်ႇပီငူး သျႄးၶႃႈ။ ၽႂ်ၵိူတ်ႇပီမႃႉ သျႄးၶႃႈ။ ၽႂ်ၵိူတ်ႇပီပႄႉ သျႄးၶႃႈ။ ၽႂ်ၵိူတ်ႇပီလိင်း သျႄးၶႃႈ။ ၽႂ်ၵိူတ်ႇပီၵႆႇ သျႄးၶႃႈ။ ၽႂ်ၵိူတ်ႇပီမႃ သျႄးပၼ်ၼိုင်ႈၶႃႈ။ ၽႂ်ၵိူတ်ႇပီမူ သျႄးပၼ်ၼိုင်ႈၶႃႈ။ ပေႃးဢမ်ႇသျႄး ႁဝ်းတေဢမ်ႇလၢတ်ႈၶႃႈ။ ဢမ်ႇသျႄး ႁဝ်းတေဢမ်ႇလၢတ်ႈၶႃႈၼေႃႈ။ ၵူၼ်းတူၺ်းဢမ်ႇထိုင် 200 ဢမ်ႇလၢတ်ႈၶႃႈ။ ဢၼ်ၼႆႉပဵၼ်ႁူဝ်ၶေႃႈသုတ်းထၢႆႉယဝ်ႉၶႃႈၼႃႈ။ ပေႃးလၢတ်ႈၵေႃႈ တေပိတ်းလႆႈယဝ်ႉၶႃႈ။ တေႃႈလဵဝ်မီး 160 ၵေႃႉ။ ပေႃးဢမ်ႇထိုင် 200 တိုၼ်းဢမ်ႇလၢတ်ႈလႃးလႃးၶႃႈၼႃႈ။ ၽႂ်ၵိူတ်ႇပီသင် သျႄးပၼ်ၼိုင်ႈၶႃႈ။ သျႄးၵေႃႈ လၢတ်ႈပၼ်ထွမ်ႇၼိုင်ႈၶႃႈၼႃႈ။ ႁဝ်းဢမ်ႇမီးၵူၼ်းၵိူတ်ႇႁဵတ်းပီႁႃႉၼႆႉ။ ၵူၼ်းသျႄးပေႃးဢမ်ႇမီးၵေႃႉ ၵူၼ်းတူၺ်းပေႃးဢမ်ႇမီး ၶဝ်ဢမ်ႇၵိူတ်ႇႁဵတ်းပီ လုင်းမေႃဝႃႈ 12 ပီၼႆႉ ၵူၼ်းၵိူတ်ႇပေႃးဢမ်ႇမီးႁဵတ်းပီလူးၼႆႉ။ ဢမ်ႇထိုင် 200 ဢမ်ႇလၢတ်ႈၶႃႈ။ ၽႂ်ၵိူတ်ႇပီလႂ်ၵေႃႈ သျႄးၶႃႈၼေႃႈ။ ပီၼူ မီးၽႂ်ၵိူတ်ႇၽွင်ႈၶႃႈ ပီၼူ။ ပီၼူၶႃႈၼေႃႈ ပီၼူ။ ပီဝူဝ်းၶႃႈ ၽႂ်ၵိူတ်ႇပီဝူဝ်း။ ပီသိူဝ်ၶႃႈ မီးၽႂ်ၵိူတ်ႇပီသိူဝ်။ ပီပၢင်တၢႆးၶႃႈ မီးၽႂ်ၵိူတ်ႇပီပၢင်တၢႆး သျႄးၶႃႈၼေႃႈ သျႄးၶႃႈ။ ၶဝ်ႈမႃးတူၺ်းၶႃႈ ပေႃးဢမ်ႇထိုင် 200 ဢမ်ႇလၢတ်ႈၶႃႈ။ မီးၵူၼ်းသျႄးၵေႃႈ ဢမ်ႇလၢတ်ႈၶႃႈ။ သျႄးၵေႃႈ လၢတ်ႈပၼ်ထွမ်ႇၸွမ်း တေလၢတ်ႈပၼ် ၶွမ်းမႅၼ်ႉတူၺ်း တေလႆႈႁူႉဝႃႈ သျႄးဢဝ်ၼႃႈ။ ဢၼ်ၼႆႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉတႆးႁဝ်း လႆႈၶိုၼ်ႈယႂ်ႇမႂ်ႇသုင်။ ၶႂ်ႈႁႂ်ႈပီႈၼွင်ႉထႆးၼႆႉ ပိူၼ်ႈမီးၶႃႈ။ ပေႃးပီလႂ်ပီလႂ်ၼႆ ထႆးပိူၼ်ႈတေဢွၵ်ႇမႃးလၢတ်ႈ။ ၶႄႇၵေႃႈမီးၶႃႈ ၶႄႇပိူၼ်ႈတေဢွၵ်ႇမႃးလၢတ်ႈ။ တႆးၼႆႉ ပႆႇမီးၽႂ်ဢွၵ်ႇမႃးလၢတ်ႈၼႃႈၶႃႈ။ ႁဝ်းသိၼ်သေ တေဢွၵ်ႇမႃးလၢတ်ႈၶႃႈ။ ပေႃးၶႂ်ႈႁူႉၶႃႈ 200 ၵေႃႉၶႃႈ။ သျႄးၵေႃႈ လၢတ်ႈမႃးၶႃႈဝႃႈ သျႄး တေလၢတ်ႈပၼ်ထွမ်ႇၶႃႈ။ မီးၵူၼ်းၶႂ်ႈႁူႉ လုင်းမေႃ ၵူၼ်းၵိူတ်ႇမၼ်းၵေႃႈ ဢၢတ်ႇတေမီးၼႂ်း 12 ပီၼႆႉ။ ထိုင် 200 တႄႉ တိုၼ်းဢမ်ႇလၢတ်ႈ ႁဝ်းတိုၼ်းတိုဝ်းဝႆႉၼႃႇ။ ႁဝ်းလၢတ်ႈမႃးၼမ်ဢႃႈ။ 160 ၵေႃႉ တင်း 40 ၵေႃႉၵူၺ်း၊ 63၊ 66 တင်း 30 ၵေႃႉၵူၺ်း။ မၼ်းႁဝ်းၼႆႉၵေႃႈ ယင်းဢမ်ႇၸၢင်ႈလၢတ်ႈၵၼ် ပဵၼ်ပီႁၢင်ႈ။ သျႄးၶႃႈ သျႄးၶႃႈ။ တႆးၼႆႉမီး ႁဝ်းသိၼ်သေၼႆႉၶႃႈ ဢွၵ်ႇမႃးလၢတ်ႈ 12 ပီၼႆႉ။ ၵမ်ႈႁူႉ။ ပေႃးတႆးႁဝ်း တေႃႇတႆးႁဝ်း ပၼ်ႁႅင်းၸႂ်ၵၼ်ၼႆ တႆးၶိုၼ်ႈယႂ်ႇၶႃႈ။ မီးၼႆႉၶႃႈ မီးၵေႃႈပိုတ်ႇလႄႈၵေႃႈ သျႄးၼႆႉ လႆႈတင်း။ ပေႃးတႆးတေႃႇတႆးႁဝ်း ပၼ်ႁႅင်းၸႂ်ၵၼ်ၼႆ ၶိုၼ်ႈယႂ်ႇဢေႃႈ။ ပေႃးတႆးတေႃႇတႆးႁဝ်း ပၼ်ႁႅင်းၸႂ်ၵၼ်ၼႆ ဢမ်ႇၶိုၼ်ႈယႂ်ႇလႆႈၶႃႈ။ ထႆးပိူၼ်ႈၼႆႉ ပိူၼ်ႈပၼ်ႁႅင်းၸႂ်ၵၼ်ၼေႃႈ၊ သျႄးၵၼ် သျႄးၵၼ် တူၺ်းၼမ်ၼမ်ဢႃႈ။ ၼႆႉ ၾဵတ်ႉပုၵ်ႉ ၶဝ်မီးၾဵတ်ႉပုၵ်ႉၵေႃႈ ၶိုၼ်ႈၼႆႉ။ ပႆႇထိုင် 200 ငၢႆႈငၢႆႈၶႃႈ။ လႆႈသေသေၶႃႈ။ သျႄးယဝ်ႉ ၸွႆႈလၢတ်ႈမႃး ၶွမ်းမႅၼ်ႉမႃးဢိတ်းၼိုင်ႈဝႃႈ သျႄးယဝ်ႉၼႆၶႃႈၼႃႈ။ ၽႂ်ၵိူတ်ႇပီသင်ၵေႃႈ လၢတ်ႈမႃးၶႃႈ။ ၽႂ်ၵိူတ်ႇပီသင်ၵေႃႈ လၢတ်ႈမႃး၊ ႁဝ်းတေလၢတ်ႈပီၼၼ်ႉ။ ပေႃးဝႃႈ ၵူၼ်းတူၺ်းမၼ်းထိုင်ႁေ ယဝ်ႉၵေႃႈ သျႄးမၼ်းလႆႈၼႆ ႁဝ်းတေလၢတ်ႈၶႃႈ။ ၽႂ်ၵိူတ်ႇပီသင်ၶႃႈ သူင်ႇၶဝ်ႈမႃးၶႃႈ။ သူင်ႇၶဝ်ႈမႃး လၢတ်ႈၶဝ်ႈမႃး ၽႂ်ၵိူတ်ႇပီသင်ၶႃႈ။ ဢူဝ်ႈ မီးၽႂ်ၶႂ်ႈႁူႉလူးၼႆ။ ဢမ်ႇၶႂ်ႈႁူႉၶႃႈ။ ၵိူတ်ႇပီသင် ၼႂ်းပီ 2562 ၼႆႉ တေပဵၼ်သင်ၼႆ ဢမ်ႇၶႂ်ႈႁူႉၶႃႈ။ ဢမ်ႇၼၼ်ၵေႃႈ ဢမ်ႇမီးၽႂ်ၵိူတ်ႇၼႂ်း 12 ပီၼႆႉၶႃႈ။ ၼႂ်း 12 ပီၼႆႉ မီးၽႂ်ၵိူတ်ႇႁဵတ်းပီၶႃႈ။ ပေႃးၽႂ်ၵိူတ်ႇပီသင်ၵေႃႈ လၢတ်ႈၶဝ်ႈမႃးဢိတ်းၼိုင်ႈၶႃႈ။ မၼ်းတူၵ်းမၼ်း။ ဢေႃႈၶႃႈ မီး 200 ၵေႃႉ တေလၢတ်ႈၵႂႃႇလွႆးလွႆးၶႃႈၼေႃႈ။ ပီၼႆႉ မီးယူႇ 4 ပီၶႃႈ။ 4 ပီ ဢၼ်တီႈႁဝ်းလူဝ်ႇမီးသတိၶႃႈၼေႃႈ။ ၶႃႈ ပိူၼ်ႈႁွင်ႉဝႃႈ ႁဝ်းတေလၢတ်ႈပဵၼ်ၵႂၢမ်း ၶႄႇၶႃႈၼေႃႈ။ ၵေႃႈၽၢင်ၼႆၼႆႉ မၼ်းႁူႉတဵမ်မႃး ပိၼ်ႇၵႂၢမ်းတႆးၸိုဝ်ႈၶႃႈၼေႃႈ။ ဢၼ်ၼႆႉ ၶျူင်းႁဵင်းႁႆႇၽူဝ်ႇ ၼႃႈၶႃႈဝႃႈ။ ၶျူင်း ဢၼ်ဝႃႈၼႆႉ မိူၼ်လူတ်ႉၸူၼ်းၵၼ်ၼႃႇ တုမ်ႇ ၶျူင်း တုမ်ႇ။ ႁဵင်း ဢၼ်ဝႃႈၼႆႉ မၼ်းမိူၼ်ၼင်ႇဝႃႈ ၶပ်းလူတ်ႉလႄႈ ပိူၼ်ႈပၢတ်ႇၼႃႈႁဝ်းဢႃႈ၊ ပိူၼ်ႈပၢတ်ႇၼႃႈႁဝ်း၊ ပိူၼ်ႈပၢတ်ႇၼႃႈႁဝ်းၼၼ်ႉၼႃႇ၊ တႄႇဢမ်ႇၸူၼ်းၼႃႇ၊ ဢမ်ႇၸူၼ်းၶႃႈ၊ ပၢတ်ႇၼႃႈႁဝ်း။ ဢၼ်ၼႆႉ ပိူၼ်ႈႁွင်ႉႁဵင်း။ ႁႆႇ ဢၼ်ဝႃႈၼၼ်ႉ ပေႃးပိူၼ်ႈပၢတ်ႇၼႃႈႁဝ်းယင်း လႃႇပိူၼ်ႈၼႃႇ၊ ႁႆႇလၢႆႉ ႁႆႇလၢႆႉ ပၼ်လႃႇပိူၼ်ႈၼႃႇ ႁႆႇ။ ထႅင်ႈဢၼ် ၽူဝ်ႇ ၽူဝ်ႇၼၼ်ႉ တူပ်းႁူဝ် ၽူဝ်ႇ ၼႃႇ ၽူဝ်ႇ ၸင်းၵၼ်ၼႃႇ ၶႂ်ႈႁၼ်ၼႃႈၵၼ်ၼႃႇ ၽူဝ်ႇၼႆႉ။ ၶျူင်း ဢၼ်ဝႃႈၼၼ်ႉၼႆႉ သွင် ၶျူင်း ၵႂၢမ်းဝႃႈ ၶျူင်း ဢၼ်ဝႃႈၼႆႉ သွင်ၽၢႆႇသွင်ပၢႆး ဢမ်ႇပွင်ႇၸႂ်ၵၼ် ၵိုတ်းၵႂႃႇၵေႃႉမဵဝ်း ႁူဝ်ၵႂႃႇၵေႃႉတၢင်း ဢၼ်သဵၼ်ႈတၢင်းၵေႃႈ ပဝ်ႉမၢႆၼႆႉ မိူၼ်ၵၼ်ၶႃႈ၊ တင်ႈဝႆႉမိူၼ်ၵၼ်ၼႃႇ ၶျူင်း။ ပီၼႆႉၼႆႉ ပီဢၼ်ယႃႉၶျူင်းၼႆႉ ပဵၼ်ပီငူးၶႃႈ၊ ပီငူး။ ပေႃးၽႂ်ၵိူတ်ႇပီငူးပီၼႆႉ ၼႆၶႃႈၼေႃႈ၊ ၵူၼ်းၵိူတ်ႇပီငူးပီၼႆႉၼႆႉ ပိူၼ်ႈတေဢမ်ႇပွင်ႇၸႂ်ႁဝ်း ၶႃႈၼေႃႈ၊ ပိူၼ်ႈတေဢမ်ႇၶဝ်ႈၸႂ်ႁဝ်း။ ဢၼ်ႁဝ်းဝူၼ်ႉ လႄႈ ဢၼ်ပိူၼ်ႈဝူၼ်ႉ တေဢမ်ႇမႅၼ်ႈဢၼ်လဵဝ်ၵၼ် ၼႆၶႃႈ။ ယဝ်ႉၵေႃႈ ၸၢင်ႈၺႃးဢုပတိႁဵတ်ႇ လူတ်ႉၸူၼ်း လူတ်ႉတမ် လူတ်ႉပိၼ်ႈ တမ်တီႈတမ်တၢင်း ၸိူင်ႉၼႆၶႃႈ။ ဢၼ်ၼႆႉ ၵူၼ်းၵိူတ်ႇပီငူးၶႃႈၼေႃႈ၊ ထွမ်ႇဝႆႉၶႃႈ။ ၵူၼ်းၵိူတ်ႇပီငူး ၵူၼ်းၵိူတ်ႇပီငူးၼႆႉ မၼ်းယႃႉၶျူင်းၶႃႈၼေႃႈ၊ မၼ်းယႃႉတမ်။ ၵူၼ်းၵိူတ်ႇပီငူးၼႆႉ ႁႂ်ႈလဝၢင်းၶႃႈၼႃႈ၊ လဝၢင်းၽိသဵတ်ႇ။ ထတ်းၵႂႃႇၼႆႉ ႁဵင်း ႁဵင်း ဢၼ်ႁဝ်းဝႃႈၼႆႉ ပဵၼ်ပီမူၶႃႈ၊ ပီမူ။ ၽႂ်ၵိူတ်ႇပီမူၼႂ်းပီၼႆႉၼႃႈ၊ ၽႂ်ၵိူတ်ႇပီမူၼႂ်းပီ 2562 ၼႆႉ တေၺႃး ႁဵင်းၼႆႉ မၼ်းမိူၼ်ၼင်ႇဝႃႈ ၺႃးပိူၼ်ႈ ပေႃးၵႂၢမ်းထႆးပိူၼ်ႈဝႃႈ ၵၼ်ႇၵႅင်ႉ ၺႃးပိူၼ်ႈ ပၼ်ႇၼမ်ႉႁႂ်ႈပဵၼ်တူဝ်၊ မီးၵေႃႈဝႃႈသႂ်ႇ ၵႂၢမ်းမႂ်ႇၵေႃႈဝႃႈဢဝ် လွင်ႈယႂ်ႇၵေႃႈႁဵတ်းယႂ်ႇ။ ယဝ်ႉၵေႃႈ ၵူၼ်းၵိူတ်ႇပီမူၼႂ်းပီၼႆႉ ႁဵတ်းသင်ၵေႃႈ ဢမ်ႇပေႃးထုၵ်ႇၸႂ်ပိူၼ်ႈ၊ ႁဵတ်းသင်ၵေႃႈ ဢမ်ႇပေႃးထုၵ်ႇၸႂ်ပိူၼ်ႈ။ ဢမ်ႇၼၼ်သေဢမ်ႇၵႃး ဢၼ်ႁဝ်းႁဵတ်းၵၢၼ်ၼႆႉ ႁဝ်းဢမ်ႇထုၵ်ႇၸႂ်ၶဝ် ႁဝ်းသမ်ႉလႆႈၵႂႃႇယူႇၸွမ်းၶဝ်ၸိူင်ႉၼႆဢႃႈ။ ဢမ်ႇထုၵ်ႇၸႂ်ၵၼ်လႄႈ လႆႈယူႇၸွမ်းၵၼ် လႆႈႁဵတ်းၵၢၼ်ၸွမ်းၵၼ်၊ ဢမ်ႇထုၵ်ႇၸႂ်ၵၼ်ၼႃႇ လႆႈႁဵတ်းၵၢၼ်ၸွမ်းၵၼ် ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉ ၵူၼ်းၵိူတ်ႇပီမူၶႃႈၼေႃႈ ၼႂ်းပီ 2562 ၼႆႉ ပိူၼ်ႈႁွင်ႉဝႃႈ ႁဵင်း ၼႆၶႃႈဝႃႈ။ ယဝ်ႉၵေႃႈ ထႅင်ႈပီၼႆႉ ပိူၼ်ႈႁွင်ႉဝႃႈ ပီလိင်းၼႃႇ ပီလိင်း။ ပီလိင်းၼႆႉ ၺႃးႁႆႇ ၺႃးႁႆႇ ႁႆႇ ဢၼ်ဝႃႈၼႆႉ ၺႃးတူၺ်းလူၺ်ႈႁၢင်တႃၶဝ်ဢေႃႈ။ ပီလိင်းၼႆႉ ၺႃးႁႆႇ။ ပေႃးၽႂ်ၵိူတ်ႇပီလိင်း ၼႂ်းပီ 2562 ၼႆႉ တေၺႃးပိူၼ်ႈတူၺ်းလူၺ်ႈႁၢင်တႃၶႃႈ။ ၸိူင်ႉၼႆၶႃႈ ၸိူင်ႉၼႆ တေၺႃးပိူၼ်ႈတူၺ်းလူၺ်ႈႁၢင်တႃ။ ယဝ်ႉၵေႃႈ ပေႃးမႅၼ်ႈတႃပိူၼ်ႈၶႃႈ ႁဝ်းယုမ်ႉၵေႃႈဝႃႈ ႁဝ်းယုမ်ႉ၊ ႁဝ်းၶူဝ်ၵေႃႈဝႃႈ ႁဝ်းၶူဝ်၊ ႁဝ်းယင်းပႆၶႃ ႁၢႆၸႂ် မႅၼ်ႈၸႂ်ပိူၼ်ႈဢိတ်းၶႃႈ၊ မႅၼ်ႈၸႂ်ပိူၼ်ႈဢိတ်း၊ မၼ်းမႅၼ်ႈပိူၼ်ႈၼႃႇ မႅၼ်ႈတႃပိူၼ်ႈ၊ ၺႃးပိူၼ်ႈသႄႉၼႄႁဝ်းဢေႃႈ။ ၵူၼ်းၵိူတ်ႇပီလိင်းၼႂ်းပီၼႆႉၶႃႈၼႃႇ တေၺႃးပိူၼ်ႈသႄႉၼႄႁဝ်းၶႃႈ၊ တေၺႃးပိူၼ်ႈမဵၼ်ၶီႈၼႃႈႁဝ်းၶႃႈ။ ဢေႈ ၵမ်းၶႂ်ႈႁၼ်ၼႃႈၼၢႆးၼႆႉ ဢၢႆႈၼႆႉ ႁၼ်ၼႆၶႃႈဢေႃႈ။ ၺႃးပိူၼ်ႈသႂ်ႇႁၢႆႉ ဢၢႆႈမၼ်းပဵၼ်ၸိူင်ႉၼၼ်ၼႃႇ မၼ်းပဵၼ်ၸိူင်ႉၼႆဝႃႈ။ လိူင်ႈမိူဝ်ႈ 10 ပီ 20 ပီၵေႃႈ တိုၼ်းၵဵပ်းမႃးလၢတ်ႈဢေႃႈၶႃႈ၊ ၶဝ်ဢမ်ႇလိုမ်း။ ၵေႃႈမၼ်းၺႃးတူၵ်းလွင်ႈၶႃႈလူး၊ ၺႃးသႂ်ႇႁၢႆႉၶႃႈ ပီၼႆႉ။ ယဝ်ႉၵေႃႈ ၸၢင်ႈမီးသတူၶဝ်ဢေႃႈ၊ ပိူၼ်ႈမႅၼ်ႈၸႂ်ႁဝ်းဢေႃႈ၊ ပိူၼ်ႈပႂ်ႉႁဵတ်းႁၢႆႉသႂ်ႇႁဝ်းၸိူင်ႉၼႆၶဝ်ဢေႃႈ၊ ပိူၼ်ႈပႂ်ႉႁဵတ်းႁၢႆႉသႂ်ႇႁဝ်း ပႂ်ႉတၢင်းႁဝ်းၸိူင်ႉၼႆၶဝ်ဢေႃႈ၊ မီးသတိၶႃႈၼႃႇ။ ဢၼ်ၼႆႉ ၵူၼ်းၵိူတ်ႇပီလိင်းၶႃႈ၊ ၵူၼ်းၵိူတ်ႇပီလိင်းၼႃႇ ပီၼႆႉ။ သျႄးပၼ်တႆးၵေႃႉၶႃႈ၊ တႆးၵေႃႉတေလႆႈႁူႉ၊ သျႄးပၼ်ပီႈ သျႄးပၼ်ၼွင်ႉ သျႄးပၼ်မဵၵ်ႉသူၺ်ႇ ၶဝ်တေလႆႈႁူႉဝႃႈ ဢေႃႈ ႁဝ်းၵိူတ်ႇပီၼႆႉ ႁဝ်းပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ ၶဝ်တေလႆႈႁူႉၶႃႈ။ သျႄးၶႃႈ သျႄးၼမ်ၼမ်ၶႃႈ။ ၵူၼ်းၵိူတ်ႇပီသိူဝ်ၶႃႈ၊ ၵူၼ်းၵိူတ်ႇပီသိူဝ်ၼႆႉ ၺႃးၽူၺ်ၼႆၶႃႈ ၺႃးတူပ်းႁူဝ် ၽူၺ်။ ၵူၼ်းၵိူတ်ႇပီသိူဝ်ၼႆႉ ပိူၼ်ႈတူၺ်းဢမ်ႇႁၼ်ၼႃႈၶႃႈ ၼႂ်းပီၼႆႉ။ မၼ်းၵူႈပီၼႆႉ ပိူၼ်ႈၵေႃႈသႂ်ႇၸႂ်ယူႇ၊ ၵူၺ်းၵႃႈ ပေႃးမႃးပီၼႆႉၼႆႉ ပိူၼ်ႈတူၺ်းဢမ်ႇႁၼ်ၼႃႈၶႃႈ။ မိူဝ်ႈတၢင်းႁဝ်းႁဵတ်းၵၢၼ်ၼႆႉ ႁဝ်းႁဵတ်းၵေႃႈ ပိူၼ်ႈတူၺ်းႁၼ်ၶႃႈ။ တႄႇလဵဝ်ၼႆႉ ႁဵတ်းပေႃးၶႂ်ႈတၢႆၵေႃႈ ပိူၼ်ႈတူၺ်းဢမ်ႇႁၼ်ၶႃႈ။ ႁဵတ်းပီႈၸႂ်ႁူဝ်ၼႃႈ မႃးႁၼ်ၼႆပွၵ်ႈ ပေႃးမိူဝ်ႈလႂ်ႁဝ်းၵႂႃႇယၢင်ႈလိုဝ်ႈထႅင်ႈ ထႅင်ႈၵေႃႉမႃးႁဵတ်း ၵေႃႉၼၼ်ႉၼႆႉ ႁူဝ်ၼႃႈမႃးႁၼ်သေႇသေႇ ႁူဝ်ၼႃႈဝႃႈႁဝ်းၶီႈၶၢၼ်ႉ ၵွပ်ႈပိူဝ်ႈႁူဝ်ၼႃႈဢမ်ႇႁၼ်ႁဝ်းႁဵတ်းၵၢၼ်တႄႉတႄႉ ႁဝ်းၼႆႉႁဵတ်းပီႈၸႂ်။ ဢၼ်ၼႆႉ ၽိတ်းတဵမ်ၶႃႈၼႃႇ။ ပေႃးပဵၼ်ၽူဝ်ပဵၼ်မေးၵေႃႈ ၸၢင်ႈလႆႈပႅတ်ႈၵၼ်ၶႃႈၼႃႇ ပီၼႆႉ။ ပဵၼ်ၽူဝ်ပဵၼ်မေး ၸၢင်ႈလႆႈပႅတ်ႈၵၼ်။ ယဝ်ႉၵေႃႈ ပဵၼ်ၸူႉႁၵ်ႉၵၼ်ၵေႃႈ ၸၢင်ႈလႆႈပႅတ်ႈၵၼ်ၶႃႈ။ ပိူဝ်ႇၼႃႈၵၼ်ၵႂႃႇ ယူႇယူႇၵေႃႈ ပိူဝ်ႇၵၼ်ၵႂႃႇၼႆဢႃႈ။ ပိူဝ်ႇၵၼ်ၼၼ်ႉၼႃႇ။ ဢၼ်ၶျူင်းမိူဝ်ႈၵႆႈၵေႃႈ လႆႈပႅတ်ႈၵၼ်ၶႃႈၼႃႇ။ ပႅတ်ႈၵၼ် ဢၼ်ၶျူင်းၼႆႉ ပႅတ်ႈၵၼ်ၸိူင်ႉႁိုဝ်ၼႆႉ ပႅတ်ႈၵၼ်မိူၼ်ၼင်ႇဝႃႈ ၽိတ်းၵၼ်ႁႂ်ႈလႆႈပႅတ်ႈၵၼ် မၼ်းၸူၼ်းၵၼ်ၶႃႈလူး။ ပေႃးၽႂ်ပဵၼ်ပီငူးၼႃႇ ပီၼႆႉၶႃႈၼႃႇ ပေႃးပဵၼ်ၽူဝ်ပဵၼ်မေးၵေႃႈ ၸၢင်ႈပႅတ်ႈၵၼ် ပေႃးဝႃႈၽိတ်းၵၼ်ႁႂ်ႈလႆႈပႅတ်ႈၵၼ်။ တႄႇဝႃႈ ပေႃးဝႃႈၽႂ်ပဵၼ်ပီသိူဝ်ၼႆၼႆႉ တေလႆႈပႅတ်ႈၵၼ်ၼႆႉ ၽိတ်းၶႃႈ ပိူဝ်ႇၵၼ်ၼႃႇ။ ယူႇၸွမ်းၵၼ်မႃးႁိုင်ဢႃႈ ပိူဝ်ႇၵၼ်ႁႂ်ႈလႆႈပႅတ်ႈၵၼ်ၼႃႇ။ ၵဝ်ပိူဝ်ႇမႂ်းဢႃႈ မႂ်းပိူဝ်ႇၵဝ်ဢႃႈၼႆ ပႅတ်ႈၵၼ်ၶႃႈ ၽိတ်းၵၼ်ၶႃႈ ပိူဝ်ႇၵၼ်လႆႈပႅတ်ႈၵၼ်ၶႃႈ။ ယဝ်ႉၵေႃႈ ပိူၼ်ႈတူၺ်း ပေႃးႁၼ်ၼႃႈႁဝ်းၶႃႈ ပိူၼ်ႈႁၼ်ၽူၼ်ငၢၼ်းႁဝ်းၶႃႈ ႁဵတ်းလီၵေႃႈ ဢမ်ႇလႆႈလီၶႃႈ ပီၼႆႉ ဢမ်ႇၸႂ်ႈပီၶွင်ႁဝ်းတိူဝ်ႉၶႃႈ။ ဢၼ်ၼႆႉပဵၼ် ၶျူင်းႁဵင်းႁၢႆၽူဝ်ႇ ၼႆၶႃႈဝႃႈၼႃႇ 4 ပီၼႆႉ။ ပေႃးၽႂ်ပဵၼ်ပီသင်ၶႃႈ ပီမူ ပီငူးၼေႃႈ။ ပေႃးပဵၼ်ပီငူး တေၺႃးၶျူင်းၶႃႈ လီၶႃႈ။ ပီမူ ၺႃးႁဵင်းၶႃႈ ၺႃးပိူၼ်ႈ ဢေႃႈ ပီငူးၼႆႉ ၺႃးၶျူင်း ၶျူင်းၼႆႉ ၵႂၢမ်းၶိတ်ႉၼႃႇ ဢမ်ႇၶဝ်ႈၸႂ်ၵၼ်ၶႃႈ။ ႁူဝ်ၶိတ်ႉ ၵႂၢမ်းထႆးပိူၼ်ႈဝႃႈ สองคนต่างฝ่ายไม่เข้าใจกัน คิดคนละขั้ว หัวไปคนละทาง เป้าหมายคนละฝั่ง ၼႆ ၵႂၢမ်းထႆးၶႃႈၼေႃႈ။ ယွၼ်းလၢတ်ႈၵႂၢမ်းထႆးဢိတ်းၼိုင်ႈၶႃႈ။ ယဝ်ႉၵေႃႈ ပေႃးႁဵင်းဢၼ်ဝႃႈၼႆႉ ပဵၼ်ပီမူၶႃႈ။ ပီမူၼႆႉ ၵႂၢမ်းထႆးပိူၼ်ႈဝႃႈ คนที่คอยกลั่นแกล้ง ไม่ถูกกัน แต่ต้องมาอยู่ร่วมกัน ၼႆၶႃႈ။ ယွၼ်းလၢတ်ႈၵႂၢမ်းထႆးၶႃႈၼႃႇ ယႃႇပေလႃႇၵၼ်တိူဝ်ႉၶႃႈ။ ယဝ်ႉၵေႃႈ ထႅင်ႈပီၼႆႉ ပီလိင်းၶႃႈ။ ပီလိင်းၼႆႉ คู่เลิกคู่รา บาดหมาง ไม่มองหน้ากัน ၼႆၶႃႈ။ ဢၼ်ၼႆႉၼႃႇ ပီလိင်း။ ပီသိူဝ်ၼႆႉ ပိူၼ်ႈႁွင်ႉဝႃႈ ၽူဝ်ဢၼ်ဝႃႈၼႆႉ ပီလိင်းၼေႃႈ ပီလိင်း မႃးၵႆႈ ပီလိင်းၼႆႉပဵၼ်ႁႆႇ ႁႆႇၼႆႉပဵၼ် เขม่น ไม่ถูกชะตา เหม็นขี้หน้า ใส่ร้าย ศัตรูของเพื่อน ၼႆႉ คือศัตรูของเรา ၼႆႉ ၸိူင်ႉၼႆၵႃႈ။ ဢၼ်ၼႆႉႁႆႇ ဢၼ်မႃးၵႆႈပဵၼ်ပီလိင်းၼေႃႈ။ ပေႃးပီသိူဝ်ၼႆႉ คู่เลิกรา บาดหมาง ไม่มองหน้ากัน ၼႃႇ ယွၼ်းလၢတ်ႈၵႂၢမ်းထႆးၶႃႈ ပွတ်းၼႆႉ လၢတ်ႈၵႂၢမ်းထႆးၼႆၶႃႈၼေႃႈ။ ယႃႇမႅၼ်ႈလၢတ်ႈၵၼ်တိူဝ်ႉ။ လုင်းမေႃၶႃႈ ထၢမ်ၵႂၢမ်းထၢမ်တေႃႇထႅင်ႈလႄႈၶႃႈ။ တူၺ်းလူင်းတၢင်းလၢင်း။ ဢေႃႈ လၢင်းတၢင်းလၢင်း ဢူဝ်ႇၶေႇ ႁႂ်ႈလၢတ်ႈပၼ်။ ပေႃးၼၼ် ႁူႉၼေႃႈ ၽႂ်ၵိူတ်ႇပီငူး ၽႂ်ၵိူတ်ႇပီမူ ၽႂ်ၵိူတ်ႇပီလိင်း ၽႂ်ၵိူတ်ႇပီသိူဝ် ၼႂ်း 4 ပီၼႆႉ တေၺႃးႁဵတ်ႇၵၢၼ်တၢင်ႇၵၼ်ၸိူင်ႉၼႆၶႃႈ။ တႄႉႁဝ်းမႆႈၸႂ်လိူဝ်ပိူၼ်ႈၼႃႇ ပီငူးၶႃႈ။ ၸၢင်ႈၺႃးလူတ်ႉၸူၼ်းလူတ်ႉတမ် ႁဝ်းဢမ်ႇတမ်ပိူၼ်ႈ ပိူၼ်ႈတမ်ႁဝ်းၶႃႈ။ ယဝ်ႉၵေႃႈ ၽူဝ်မေးၵေႃႈ ပေႃးၽိတ်းၵေႃႈ လႆႈပႅတ်ႈၵၼ်ၼႆႉ ၽိတ်းလႆႈပႅတ်ႈ။ ယဝ်ႉၵေႃႈ မီးဢူဝ်းၵၢတ်ႇတီႈတေမီးဢုပတ်ႉတိႁဵတ်ႇၼႆႉ မၼ်းငၢႆႈၼႃႇၶႃႈ။ ဢဝ် ၽႂ်ပဵၼ် ၽႂ်မီးတႆးၵေႃႉ ၽႂ်မီးပီႈမီးၼွင်ႉ လႄႈ ၶႂ်ႈႁႂ်ႈၶဝ်ႁူႉၸွမ်းဝႃႈ ၼႂ်း 10 မိူဝ်ႈၵႆႈၼႆႉ လၢတ်ႈၵႂႃႇ ႁႂ်ႈႁူႉၼၼ်ႉၵေႃႈ ယင်းပႆႇၶဝ်ႈတီႈလိုၵ်ႉလမ်ႇမၼ်းတိူဝ်ႉၶႃႈၼႃႇ။ တႄႉမၼ်းတေလၢတ်ႈၵႂႃႇပဵၼ်ပီ ပဵၼ်ပီၶႃႈ ထွမ်ႇလီလီၶႃႈ။ တေလႆႈႁူႉဝႃႈ ဢေႃႈ ပီၼႆႉၼႆႉ ၵဝ်ၵိူတ်ႇပီၼႆႉလူးၼႆႉ ၼႃႈၵၢၼ်ၵဝ်မၼ်းပဵၼ်ၸိူင်ႉၼႆလူးၼႆႉ ငိုၼ်းၶမ်းၵဝ်မၼ်းပဵၼ်ၸိူင်ႉၼႆလူးၼႆႉ ပၢႆးယူႇလီၵဝ်ၼႆႉ ယုပ်ႈယွမ်းၸိူင်ႉၼႆ ယူႇလီၸိူင်ႉၼႆလူးၼႆႉ ယဝ်ႉၵေႃႈ တၢင်းႁၵ်ႉၶွပ်ႈၶူဝ်းၵဝ်ၼႆႉ ပဵၼ်ၸိူင်ႉၼႆလူးၼႆႉ တေလႆႈႁူႉဝႆႉၶႃႈ။ ႁူႉၶႃႈ။ တၢင်းႁူႉၸိူင်ႉၼႆၼႆႉ ပိူၼ်ႈလၢတ်ႈပၼ်ၵၼ်ငၢႆႈငၢႆႈၶႃႈ။ ပိူၼ်ႈလၢတ်ႈပၼ်ၵၼ်ငၢႆႈငၢႆႈ ပိူၼ်ႈသူးလၢတ်ႈပၼ်ၵၼ်ၶႃႈ။ ၵွပ်ႈသင်ၼႆ ပေႃးလၢတ်ႈသလၢင် ပေႃးသလၢင်လၢတ်ႈၼႆ ပိူၼ်ႈမႃးတူၺ်းပေႇတၢင်ႇတီႈသလၢင်ယဝ်ႉ။ ၼႆ ပိူၼ်ႈပေႃးလၢတ်ႈၵၼ်ငၢႆႈငၢႆႈၶႃႈ။ ဢၼ်ၼႆႉ ႁဝ်းဝႆႉၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁေ ဝႆႉၸေႇတၼႃႇႁႅင်းၸႂ် ယႂ်ႇယႂ်ႇႁေလႄႈ မႃးလၢတ်ႈပၼ်ၶႃႈ။ ၵွပ်ႈသင်ၼႆ ၶႂ်ႈႁႂ်ႈပီႈၼွင်ႉတႆးႁဝ်းလႆႈႁူႉဝႆႉၶႃႈ။ ၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်ၶႃႈ။ ပေႃးတႆးႁဝ်းဢမ်ႇၸွႆႈတႆး ၽႂ်မႃးၸွႆႈတႆးၶႃႈ။ ထႆးၶႃႈႁိုဝ်။ ဢမ်ႇၸႂ်ႈၶႃႈ။ တႆးၸွႆႈတႆးၶႃႈ တေတႆးၶိုၼ်ႈယႂ်ႇၶႃႈ။ လဵဝ်ၼေႃႈ။ ၶေႃႈ 12။ 9.1 ၸႂ်ႈယဝ်ႉ 9.1။ 9.1 ၶႃႈ။ တႆးလူဝ်ႇၸွႆႈတႆးၶႃႈ ပေႃးတႆးၶိုၼ်ႈယႂ်ႇ။ ဢေႃႈၶႃႈ ၼႂ်းပီ 2562 ၼႆႉ ၵူၼ်းၸိူဝ်းလႂ်ၵျူဝ်းလီသေပိူၼ်ႈ ပဵၼ်တူဝ်သတ်း ပီၵိူတ်ႇ ပီၸိူဝ်းလႂ် ပဵၼ်ၵူၼ်းဢၼ်ၺႃး ၵၢၼ်မၢၵ်ႈမီးလီသေပိူၼ်ႈလႄႈ လႄႈၵေႃႈ ၵၢမ်ႇလီသေပိူၼ်ႈ ၸိူင်ႉၼႆၶႃႈ။ ဢေႃႈၶႃႈ ၵူၼ်းဢၼ်ၵၢမ်ႇလီလိူဝ်သေပိူၼ်ႈၼႃႇ ၵူၼ်းဢၼ်ၵၢမ်ႇလီလိူဝ်သေပိူၼ်ႈ ၼႂ်းပီ 2562 ၼႆႉ ထွမ်ႇဝႆႉၶႃႈၼႃႇ။ ဢၼ်ၼႆႉပဵၼ်ဢၼ်ၵၢမ်ႇလီလိူဝ်ပိူၼ်ႈၼႃႇ ၼႂ်းပီၼႆႉၼႃႇ ၵၢမ်ႇမၼ်းလီလိူဝ်ပိူၼ်ႈၼႃႇ ၼႂ်းပီ 2562 ၼႆႉ ၵၢမ်ႇလီလိူဝ်ပိူၼ်ႈၼႃႇ မီးယူႇသၢမ်တူဝ်သတ်းၶႃႈ။ ထွမ်ႇဝႆႉၶႃႈၼႃႇ ၽႂ်ၵိူတ်ႇၼႂ်း 3 ပီၼႆႉၵေႃႈ ယိၼ်းၸူမ်းၸွမ်းၶႃႈ ယိၼ်းလီၸွမ်းၶႃႈ။ ၵူၼ်းဢၼ်ၵိူတ်ႇၼႂ်း 3 ပီၼႆႉ ၵၢမ်ႇလီလိူဝ်ပိူၼ်ႈၼႃႇ ၼႂ်းပီၼႆႉ။ ၵူၺ်းၵႃႈ မိူၼ်တီႈႁဝ်းဝႃႈၼၼ်ႉၼႃႇ မၼ်းမီးပီ လိူၼ် ဝၼ်း ယၢမ်း ပေႃးသီႇတူဝ်သတ်းၼႆႉ မၼ်းၸၢင်ႈၵႂႃႇယူႇလႆႈ ၼႂ်းပီ ၼႂ်းလိူၼ် ၼႂ်းဝၼ်း ၼႂ်းယၢမ်းလႆႈၶႃႈ။ သင်ဝႃႈမၼ်းၵႂႃႇယူႇၼႂ်းပီၼေႃႈ ပဵၼ်ပီၵိူတ်ႇႁဝ်းၼႆ ပီႈၼွင်ႉ ၵူၼ်းယႂ်ႇ ပႃႈၼိူဝ်ႁဝ်း တေပၼ်ငိုၼ်းပၼ်ၶမ်း ပၼ်ၸူၵ်ႈပၼ်လၢပ်ႈ လႆႈဢွၵ်ႇတၢင်းၶၢဝ်းတၢင်းၵႆ တေမီးၸိုဝ်ႈသဵင်လီ မွၵ်ႇၼႃႈမွၵ်ႇတႃတေၵီႈၶႃႈ။ ဢၼ်ၼႆႉ ပေႃးယူႇတီႈပီၶႃႈၼေႃႈ။ သၢမ်တူဝ်သတ်း ဢၼ်ႁဝ်းပႆႇလၢတ်ႈတိူဝ်ႉၶႃႈ တႄႇႁဝ်းလၢတ်ႈပၼ်ထွမ်ႇမႃး ပေႃးယူႇတီႈပီ ၵမ်းႁဝ်းၵေႃႈလၢတ်ႈၶႃႈ ၵမ်းႁဝ်းၵေႃႈလၢတ်ႈၼႃႇ။ ယဝ်ႉ ပေႃးဝႃႈယူႇတီႈလိူၼ် ပေႃးယူႇတီႈလိူၼ်ၼႆႉ ၼႃႈၵၢၼ်တေၶိုၼ်ႈယႂ်ႇၶႃႈ ၼႃႈၵၢၼ်တေၶိုၼ်ႈယႂ်ႇ ၼႃႈၵၢၼ်တေလီၶႃႈ။ ဢၼ်ၵၢၼ်ဢၼ်ႁဝ်းႁဵတ်းၼၼ်ႉ ၵူၼ်းတေတူၺ်းႁၼ်ၶႃႈ ၵူၼ်းတေၸွႆႈလိူဝ် ၵူၼ်းတေၵမ်ႉထႅမ်ၶႃႈ။ ယဝ်ႉၵေႃႈ ၵၢၼ်ဢွၵ်ႇတႃႈဢွၵ်ႇတၢင်းၵေႃႈ တေလႆႈငိုၼ်းလႆႈၶမ်းၶႃႈ။ ဢွၵ်ႇၵၢၼ်ၼႃႇ ဢွၵ်ႇဝုတ်ႉ ဢွၵ်ႇငၢၼ်း ၸိူင်ႉၼႆၶႃႈ တေလႆႈငိုၼ်းလႆႈၶမ်းၶႃႈ။ ၼႃႈၵၢၼ်လီၶႃႈ လႆႈငိုၼ်းၶမ်းလီၶႃႈ ပေႃးယူႇတီႈလိူၼ်ၶႃႈၼႃႇ။ ပေႃးယူႇတီႈဝၼ်းသမ်ႉ မီးၵူၼ်းၶဝ်မႃးႁၵ်ႉမႃးၸိူၵ်ႈၶႃႈ မီးၵူၼ်းၶဝ်မႃးႁၵ်ႉႁေမႃးၸိူၵ်ႈႁဝ်းၶႃႈ ၼႃႇ။ ယဝ်ႉ ပေႃးယူႇတီႈယၢမ်းသမ်ႉ လုၵ်ႈလၢၼ်လီၶႃႈ လုၵ်ႈလၢၼ်ထွမ်ႇၵႂၢမ်းၶႃႈ လုၵ်ႈၼွင်ႉၵေႃႈ ႁဵတ်းၵၢၼ်လီၶႃႈ ႁဵတ်းႁႂ်ႈၼႃႈၵၢၼ်ႁဝ်းၶိုၼ်ႈယႂ်ႇၶႃႈ လုၵ်ႈၼွင်ႉၵေႃႈ ဢဝ်ၸႂ်သႂ်ႇႁေလႄႈ လႆႈငိုၼ်းၶမ်းလီၶႃႈ။ ၼႆႉၼႃႇ ပေႃးယူႇပီ ယူႇလိူၼ် ယူႇဝၼ်း ယူႇယၢမ်းၼႆႉၶႃႈၼႃႇ သၢမ်တူဝ်သတ်းဢၼ်ႁဝ်းတိုၼ်းတေလၢတ်ႈၼႆႉ တူဝ်လႂ်ၵေႃႈယဝ်ႉ ပေႃးယူႇၼႂ်းပီ လိူၼ် ဝၼ်း ယၢမ်း ဢမ်ႇၼၼ်ၵေႃႈ ၽႂ်ဢၼ်ၵိူတ်ႇၼႂ်းသၢမ်တူဝ်သတ်းၼႆႉ ပေႃးၶႂ်ႈႁူႉ ၵူတ်းသျႄးပၼ်ထႅင်ႈဢိတ်းၶႃႈၼႃႇ ၵူတ်းလၢႆႉ ၵူတ်းသျႄးထႅင်ႈဢိတ်း။ မီးသၢမ်တူဝ်သတ်းၼႆႉ ၼႂ်းပီၼႆႉ ၵၢမ်ႇလီလိူဝ်ပိူၼ်ႈဢႃႈ လီတီႈသုတ်းဢႃႈ ဢမ်ႇမီးၽႂ်လီလိူဝ်ၶဝ်ဢႃႈ ၼမ်ႇပၢၼ်ႇၼိုင်ႈဢႃႈ ၶဝ်ၼႆႉ။ ဢဝ် ႁဝ်းတေလၢတ်ႈယဝ်ႉၶႃႈ ပီသိူဝ်ၶႃႈ ပီသိူဝ် ထႅင်ႈပီၶႃႈ ပီပၢင်တၢႆးၶႃႈ ပီပၢင်တၢႆးၶႃႈၼႃႇ ပီပၢင်တၢႆး ထွမ်ႇဝႆႉလီလီၶႃႈ ၶဵၼ်ဝႆႉၵေႃႈလႆႈ။ ယဝ်ႉၵေႃႈ ပီပႄႉၶႃႈ ပီပႄႉၶႃႈၼေႃႈ ပီပႄႉ ပီသိူဝ် ပီပၢင်တၢႆး ပီပႄႉ သၢမ်ပီၼႆႉ ၼႂ်းပီ 2562 ၼႆႉ ၵၢမ်ႇလီလိူဝ်ပိူၼ်ႈယဝ်ႉၶႃႈ ၼႆႉၶႃႈ ပဵၼ်ၸိူင်ႉၼႆၶႃႈ။ ဢဝ်လႃႈ ၶေႃႈတေႃႇၵႂႃႇၶႃႈ ႁူႉၶႃႈ ပီၼႆႉ ၽႂ်ၵၢမ်ႇလီလိူဝ်ပိူၼ်ႈၼႃႇ သိၼ်သႄ သၢမ်ပီၼႆႉၶႃႈ ပီသိူဝ် ပီပၢင်တၢႆး ယဝ်ႉၵေႃႈ ပီပႄႉၶႃႈ ၵၢမ်ႇလီလိူဝ်ပိူၼ်ႈၼႃႇၶႃႈ။ ဢေႃႈၶႃႈ လႆႈတၢင်းႁူႉၼမ်တႄႉတႄႉၶႃႈ သိၼ်သႄဢေႃႈၶႃႈ။ ၵမ်းၼႆႉ ၶႂ်ႈႁူႉလွင်ႈဝႃႈ ပေႃးၵူၼ်းၸူဝ်ႈဢမ်ႇလီၼႆ သိၼ်သႄ လူင်းၸိၼ်းၼႆႉ လၢႆးၵႄႈမၼ်း မီးၸိူင်ႉႁိုဝ်ၽွင်ႈၶႃႈ။ ဢမ်ႇၸႂ်ႈတိူဝ်ႉၶႃႈ 9.2 ၶႃႈယဝ်ႉ။ မူတ်းဢႃႈ လႆႈၶႃႈၼႆႉ။ မၼ်းတေမီးဢၼ်ၵၢမ်ႇဢၼ်ယႅမ်ႉလိူဝ်ပိူၼ်ႈၼႂ်းပီၼႆႉထႅင်ႈဢႃႈ။ ဢၼ်ၼႆႉၸူဝ်ႈဢမ်ႇလီ ထၢမ်မၼ်းၼႆႉၵွၼ်ႇ ထၢမ်ၶေႃႈၼႆႉၵွၼ်ႇ။ ဢမ်ႇလႆႈ မၼ်းဢဝ်ၸူဝ်ႈဢမ်ႇလီ တင်းၸူဝ်ႈလီယဝ်ႉလူး။ လူဝ်ႇၸူဝ်ႈဢမ်ႇလီၵမ်းၼႆႉ။ ပိူၼ်ႈၵေႃႈၶႂ်ႈႁူႉၼႃႇ ပေႃးႁူႉၸူဝ်ႈလီယဝ်ႉ ၸူဝ်ႈဢၼ်ဢမ်ႇလီလူး။ ဢၼ်ၼႆႉၼႃႇ ၸူဝ်ႈဢမ်ႇလီ ထၢမ်ၶေႃႈတီႈၸူဝ်ႈဢမ်ႇလီ ၸူဝ်ႈဢမ်ႇလီ သိၼ်သႄႁဝ်းၶႃႈ လၢတ်ႈၼႄလၢႆးၵႄႈၽွင်ႈၶႃႈ။ လၢႆးၵႄႈၼႆႉ ဝႆႉၼၼ်ႉၼႆႉၵွၼ်ႇ။ ၸူဝ်ႈဢၼ်ဢမ်ႇလီၼႂ်းပီၼႆႉၵေႃႈ မီးသၢမ်တူဝ်သတ်းမိူၼ်ၵၼ်ၶႃႈ။ သင်ဝႃႈ ၽႂ်ၵိူတ်ႇပီၵေႃႈလီ ဢမ်ႇၼၼ်ၵေႃႈ ၵိူတ်ႇမႅၼ်ႈလိူၼ် မႅၼ်ႈဝၼ်း မႅၼ်ႈယၢမ်း ဢၼ်တီႈမီးသၢမ်တူဝ်သတ်းၼႆႉ ၼႆႉ လူဝ်ႇတူၺ်းလူင်းၸိၼ်းၵွၼ်ႇၶႃႈ။ လူဝ်ႇတူၺ်းပေႇတၢင်ႇသိၼ်သႄ ၸင်ႇတေလႆႈႁူႉဝႃႈ တူဝ်သတ်းၼႆႉ ၸွင်ႇၵႂႃႇယူႇၼႂ်းလိူၼ် ၼႂ်းဝၼ်း ၼႂ်းယၢမ်း။ ၵူၺ်းၵႃႈ ႁႂ်ႈႁူႉဝႃႈ ၽႂ်ၵိူတ်ႇသၢမ်ပီ တူဝ်သတ်းၼႆႉ ၼႆၵေႃႈ ႁူႉဝႃႈ ၵၢမ်ႇလီဢႃႈ ယႅမ်ႉတီႈသုတ်းဢႃႈ ၼႂ်းပီၼႆႉ ယႅမ်ႉလိူဝ်ပိူၼ်ႈဢႃႈ မူတ်းတိုၵ်ႉယႅမ်ႉၸိူင်ႉႁိုဝ်ဢႃႈ ယႅမ်ႉၼႃႇ။ ပေႃးယူႇၼႂ်းပီၼႆႉ တေလႆႈဢွၵ်ႇတၢင်းၵႆ ဢွၵ်ႇတၢင်းၵႆမႃးၼၼ်ႉ လႆႈဢွၵ်ႇ ဢမ်ႇလႆႈတဵမ်တူဝ် ဢမ်ႇလႆႈတင်ႈတူဝ် လႆႈယၢႆႉပႅတ်ႈႁေ မူတ်းသၼ်ယႃးၸဝ်ႈ ဢၼ်ၼႆႉ လႆႈယၢႆႉတီႈၸွမ်းပေႃႈၸွမ်းမႄႈဢႃႈ ၸိူင်ႉၼႆ လႆႈယၢႆႉတီႈၸွမ်းၽူဝ်ၸွမ်းမေးၼႃႇ လႆႈယၢႆႉတီႈယၢႆႉတၢင်း ယဝ်ႉၵေႃႈ မီးၽေးၽႆး ၽေးၶဵၼ် ယဝ်ႉၵေႃႈ ပေႃႈမႄႈပီႈၼွင်ႉ ပေႃႈမႄႈပီႈၼွင်ႉ ဢမ်ႇၼၼ်ၵေႃႈ ၵူၼ်းယႂ်ႇ ဢႃႇယုယႂ်ႇ ဢသၢၵ်ႈယႂ်ႇ ဢၼ်ပဵၼ်သၢႆၸိူဝ်ႉၶႆႇႁဝ်း ၸၢင်ႈလူႉၸၢင်ႈတၢႆၶဝ်ၼႂ်းပီၼႆႉ။ ယဝ်ႉၵေႃႈ ဢၼ်ႁၢႆႉၼႆႉတိုၼ်းလီ ဢၼ်ႁၢႆႉၼႆႉတိုၼ်းမီးၼမ်လိူဝ်ဢၼ်လီဢႃႈ ၼႂ်းပီၼႆႉ။ ပေႃးၽႂ်ၵိူတ်ႇပီဢၼ်သၢမ်တူဝ်သတ်း ဢၼ်ႁဝ်းတိုၼ်းတေလၢတ်ႈၵမ်းၼႆႉၼႃႇ။ သင်မီးတီႈလိူၼ် ၼႃႈၵၢၼ်မီးပၼ်ႁႃၶႃႈ ၽိတ်းၸဝ်ႈၽိတ်းၼၢႆး ၽိတ်းၸဝ်ႈၼၢႆးၶႃႈ တူၵ်းတမ်ၼႅင်ႇၶႃႈ တူၵ်းတမ်ၼႅင်ႇ ယဝ်ႉၵေႃႈ ၼႃႈၵၢၼ်သေႁၢႆၶႃႈ။ ၺႃးပိူၼ်ႈႁၵ်းလင်ၶႃႈ လွင်ႈၵၢၼ်ၼႆႉ ၺႃးပိူၼ်ႈႁၵ်းလင် ၺႃးပိူၼ်ႈႁၵ်းလင် သႂ်ႇႁၢႆႉပၢႆသီ ယဝ်ႉၵေႃႈ ၵႃႈလႂ်ၵေႃႈ ပိူၼ်ႈၸူဝ်းၶႃႈ ပိူၼ်ႈၵေႃႈလႆႈလီမိူၼ်လိူဝ်ပိူၼ်ႈ ၼႂ်းလွင်ႈၼႃႈၵၢၼ်ၶႃႈၼႃႇ။ ပေႃးမႃးယူႇတီႈဝၼ်း ပေႃးမႃးယူႇတီႈဝၼ်းသမ်ႉ မီးသူပ်းမီးသဵင်ၸွမ်းဢၼ်ၽႅၼ်ႁဝ်းဢႃႈ ၸွမ်းၵေႃႉႁၵ်ႉၶဝ်။ ယဝ်ႉၵေႃႈ တၢင်းဢၼ်ၵေႃႉႁၵ်ႉၶဝ်ၼႆႉၵေႃႈ ပဵၼ်ႇၵၼ်ယူႇလီဢႃႈ ယူႇလီ ၵမ်းၵေႃႉပဵၼ် ၵမ်းၵေႃႉပဵၼ်ၼႆဢႃႈ။ ဢမ်ႇၼၼ်ၵေႃႈ မီးႁၢင်ႈၵၼ်ၵႂႃႇလႄႈ ဢၼ်ၼၼ်ႉဢၵ်ႉသဵပ်ႇၼႆဢႃႈ။ ၵေႃႉၵေႃႈ ၵေႃႉၸိူင်ႉၼႆဢႃႈ။ ၵေႃႈပဵၼ်ၼႆလႄႈ ပေႃးယူႇဝၼ်းၼႆႉ တၢင်းႁၵ်ႉ ၵေႃႉႁၵ်ႉ တၢင်းၵေႃႉႁၵ်ႉၼႆႉ ဢမ်ႇပေႃးၶႂ်ႈၶႅမ်ႉ။ ပေႃးယူႇယၢမ်းၼႆႉ ၼႃႇ ပေႃးယူႇယၢမ်းၼႆႉ လုၵ်ႈၼွင်ႉ ၼႃႇ လုၵ်ႈလၢၼ်ႁဝ်း မီးႁဵတ်းပၼ်ႁႃသႂ်ႇႁဝ်းဢေႃႈ ၵႂႃႇႁႃလိူင်ႈမႃးပၼ်ႁဝ်းၵႄႈဢေႃႈ ၼႃႇ မႃးသုၵ်ႉယုင်ႈၸႂ်ႁဝ်းသေႇသေႇ။ မီးလုၵ်ႈလၢၼ်ၼႆႉ ၵႂႃႇႁဵတ်းလိူင်ႈၵၢၼ်ဢၼ်ဢမ်ႇလီ မႃးသုၵ်ႉယုင်ႈၸႂ်ႁဝ်းသေႇသေႇ။ ဢၼ်ၼႆႉ ဢၼ်ၼႆႉ ပေႃးယူႇယၢမ်းၶႃႈၼေႃႈ။ သၢမ်တူဝ်သတ်းမီးသင်ၶႃႈလႃႇ လုင်းမေႃလၢတ်ႈဢဝ်လူး ဝႃႈယူႇပီယူႇလိူၼ်ယူႇဝၼ်း လုင်းသိၼ်သႄလၢတ်ႈ သိၼ်သႄလၢတ်ႈလူး ဝႃႈယူႇပီယူႇလိူၼ်ယူႇဝၼ်းယူႇယၢမ်း ပဵၼ်ၸိူင်ႉၼႆ 3 ပီမီးဢၼ်ၼႆႉၶႃႈ ဢၼ်ယၢမ်ႈလိူဝ်ပိူၼ်ႈၼႆႉ ၼိုင်ႈ ငူးၶႃႈ။ ၽႂ်ၵိူတ်ႇပီငူး တွင်းဝႆႉၶႃႈၼႃႇ ၽႂ်ၵိူတ်ႇပီငူး ၽႂ်ၵိူတ်ႇပီမူၶႃႈ ၽႂ်ၵိူတ်ႇပီမူ ၽႂ်ၵိူတ်ႇပီလိင်းၶႃႈ တွင်းဝႆႉၵေႃႈလႆႈၶႃႈၼႃႇ။ ၽႂ်ၵိူတ်ႇပီငူး ၽႂ်ၵိူတ်ႇပီမူ ၽႂ်ၵိူတ်ႇပီလိင်း 3 ပီၼႆႉၶႃႈ ငႅမ်ႉလိူဝ်ပိူၼ်ႈဢေႃႈၶႃႈၼႃႇ ပီ 2562 ၼႆႉ ပႆႇယဝ်ႉတေႃႈၶႃႈ လၢႆးၵႄႈၶႃႈလူး လၢႆးၵႄႈ။ ဢေႃႈၶႃႈ ယၢမ်ႈထၢမ်လၢႆးၵႄႈၶႃႈ။ လၢႆးၵႄႈမၼ်းၼႆႉ ဢမ်ႇယၢပ်ႇၶႃႈ ႁႂ်ႈၵူၼ်း ၵိူတ်ႇပီပၢင်တၢႆး ၵတၢႆႇ ၽႂ်ၵိူတ်ႇပီၵတၢႆႇ ၼႃႇ ႁႂ်ႈၵႂႃႇႁႃမၼ်း ယဝ်ႉႁႂ်ႈမၼ်းၵႂႃႇသိုဝ်ႉပၼ် ဢၼ်သၢႆၶေႃး ဢၼ်ပဵၼ်ပုင်ႇႁၢင်ႈၵတၢႆႇ ၼႃႇ ယဝ်ႉၵေႃႈ ႁႂ်ႈဢဝ်ၸပ်းတူဝ်ဝႆႉ တႃႇ 10 ဝၼ်း ပေႃးဝၼ်းထီႉ 10 ၼၼ်ႉ ၼႃႇလီႇ ဢူဝ်ႇၶေႇ ၼႃႇလီႇ 6 မူင်းမိူဝ်ႈၸဝ်ႉ ႁႂ်ႈၵေႃႉဢၼ်ၵိူတ်ႇပီၵတၢႆႇၼၼ်ႉၶႃႈၼႃႇ ပေႃးၽႂ်ၵိူတ်ႇပီ ပၢင်တၢႆး ၵိူတ်ႇပီငူး ၵိူတ်ႇပီမူ ၵိူတ်ႇပီလိင်းၼႆႉ 3 ပီၼႆႉ ႁူႉဝႃႈငႅမ်ႉဢဝ်ၼႃႇၶႃႈၼႃႇ။ လၢႆးၵႄႈမၼ်း ႁႂ်ႈၵႂႃႇၵူတ်ႇႁႃၵူၼ်းဢၼ်ၵိူတ်ႇပီၵၢင်တၢႆး မၼ်းလီတီႈသုတ်းၼႂ်းပီၼႆႉၶႃႈလူး။ ၵႂႃႇႁႃၵူၼ်းဢၼ်မၼ်းၵိူတ်ႇပီၵၢင်တၢႆးႁေ ႁႂ်ႈမၼ်းၵႂႃႇႁႃသိုဝ်ႉ သၢႆၶေႃးဢၼ်တီႈ သၢႆၶေႃးဢၼ်တီႈၽုင်ႁၢင်ႈပၢင်တၢႆးဢႃႈ ယဝ်ႉၵေႃႈ ႁႂ်ႈမၼ်းဢဝ်ၸပ်းတူဝ်ဝႆႉတႃႇ 10 ဝၼ်း ယဝ်ႉၵေႃႈ ႁႂ်ႈၸပ်းတူဝ်ဝႆႉတႃႇ 10 ဝၼ်းၼႃႇ။ ယဝ်ႉၵေႃႈ ပေႃးဝႃႈလႆႈ 10 ဝၼ်းယဝ်ႉၼႆ မိူဝ်ႈၵၢင်ၼႂ်ၸဝ်ႉ ၼႃႇလီႇ 6 မူင်းၼၼ်ႉ ႁဝ်းၵေႃႈႁႂ်ႈမၼ်းပူတ်းတီႈၵၢၼ်ၶေႃးမၼ်းႁေ ဢဝ်ႁွႆႈၶေႃးပၼ်ႁဝ်း သူးတွင်းတိူင်ႇပၢင်ႇပၼ်ႁဝ်း ၼႂ်းပီၼႆႉ ႁႂ်ႈမီးမင်ႇၵလႃႇၽွၼ်းလီ မင်ႇၵလႃႇၽွၼ်းမျၢတ်ႈ ဢဝ်ၼႆႉ တင်ႈတႄႇမိူဝ်ႈၼႆႉ ဝၼ်းၼႆႉ ၶၢဝ်းယၢမ်းၼႆႉ ၵႂႃႇႁႂ်ႈၼႃႈၵၢၼ်မႂ်းလီ ငိုၼ်းၶမ်းမႂ်းၵဵပ်းယူႇ ႁႂ်ႈတၢင်းႁၵ်ႉၶွပ်ႈၶူဝ်းမႂ်း ဢူပ်းဢုၼ်ႇ ႁႂ်ႈ ၸၢမ်းမၢႆယေးမႂ်း ပၢႆးယူႇလီမႂ်း ၶိုၼ်ႈယႂ်ႇမႂ်ႇသုင်ၼႆ ၶႅင်ႁႅင်းၼႆ ၸိုဝ်ႈၵေႃႈ ႁႂ်ႈမၼ်းသူးတွင်းၵမ်ႉၸႂ် မၼ်းသူးတွင်းၵမ်ႉမင်ႇၵလႃႇတႆးၼႆႉ ႁႂ်ႈမၼ်းသူးတွင်းပၼ်ၸိူင်ႉၼႆၵေႃႈ ၵႄႈလႆႈယဝ်ႉၶႃႈ။ ၼႆႉလၢႆးၵႄႈမၼ်းၶႃႈၼႃႇ။ တႆးပႆႇမီးၽႂ်လၢတ်ႈတိူဝ်ႉၶႃႈ လၢႆးၵႄႈၸိူင်ႉၼႆ မီးႁဝ်းသိၼ်သႄၼႆႉ လၢတ်ႈၵေႃႉထီႉၼိုင်ႈ ႁဝ်းလၢတ်ႈလႆႈၵမ်းလဵဝ်ၶႃႈ။ ယဝ်ႉၵေႃႈ ၼႂ်း 12 တူဝ်သတ်းၼႆႉ ႁဝ်းတေလၢတ်ႈၵႂႃႇပဵၼ်ပီ ပဵၼ်ပီယဝ်ႉၶႃႈၼႃႇ။ ပေႃးလၢတ်ႈယဝ်ႉၵေႃႈ တေပိတ်းလႆႈယဝ်ႉၶႃႈ။ ပေႃးဢမ်ႇလႆႈ 250 ၵေႃႉ ႁဝ်းဢမ်ႇလၢတ်ႈၶႃႈ။ သျႄးပၼ်ၼိတ်ႉၼိုင်ႈၶႃႈ။ တူၺ်းၶဝ်ႈမႃးတူၺ်းၼမ်ၼမ်ၶႃႈ။ ပေႃးဢမ်ႇမီးၵူၼ်းတူၺ်း 250 ၵေႃႉ ႁဝ်းဢမ်ႇလၢတ်ႈၶႃႈ။ ဢမ်ႇၸႂ်ႈ သွင်ဝေႃး 250 ၵေႃႉၼႃႇၶႃႈၼႃႇ။ ၵူၼ်းတူၺ်း 250 ၵေႃႉၶႃႈ။ 2519။ ပေႃးၵူၼ်းတူၺ်းဢမ်ႇမီး 250 ၵေႃႉ ႁဝ်းဢမ်ႇလၢတ်ႈၶႃႈ။ ၶဝ်ႈမႃးၶႃႈ။ ၶဝ်ႈမႃးထႅင်ႈၶႃႈ။ ႁဝ်းတေလၢတ်ႈၵႂႃႇပဵၼ်ပီ ပဵၼ်ပီၶႃႈ။ 230 ၶႃႈ ႁႂ်ႈ 20 ၵေႃႉၶႃႈ။ ဢမ်ႇမီးၵေႃႈ ဢမ်ႇလၢတ်ႈၶႃႈ။ ၼႆႉ ဢမ်ႇလၢတ်ႈတႄႉၶႃႈ။ ၼႆႉ ပေႃးဢမ်ႇမီးၵေႃႈ 2719။ ႁဝ်းတေလၢတ်ႈၵႂႃႇပဵၼ်ပီၶႃႈ ၵမ်းၼႆႉ။ မိူဝ်ႈၵီႈၼႆႉ လၢတ်ႈဝႃႈ ပီလႂ်ငႅမ်ႉလိူဝ်ပိူၼ်ႈ ပီလႂ်လီလိူဝ်ပိူၼ်ႈ ႁူႉၵႂႃႇၶႃႈၼေႃႈ။ လႄႈ ဢမ်ႇပႆႇႁူႉၸေး 12 တူဝ်သတ်းတိူဝ်ႉၶႃႈ။ တႄႇလဵဝ်ၼႆႉ တေမႃးလၢတ်ႈတင်း 12 တူဝ်သတ်းၵႂႃႇဝႃႈ ဢဝ်တင်ႈတႄႇပီၼူၵမ်းလဵဝ်ၶႃႈ။ တင်ႈတႄႇပီၼူ တေႃႇထိုင်ပီမူၶႃႈ တေမႃးလၢတ်ႈၵူႈပီၶႃႈ။ ပေႃးၶႂ်ႈထွမ်ႇ ပေႃးၶႂ်ႈႁူႉ သျႄးၶႃႈ ၶဝ်ႈမႃးတူၺ်းၶႃႈ။ 250 ၵေႃႉ ပေႃးဢမ်ႇထိုင် ဢမ်ႇလၢတ်ႈၶႃႈ။ ၶဝ်မႃးႁႃ ၼႆႉပဵၼ်ပီၵတၢႆႇၼေႃႈ၊ ၼႆႉပဵၼ်ပီၵတၢႆႇ။ ပီၵတၢႆႇၵေႃႈလီၶႃႈ။ ၵေႃႈမႃးယႃႉ ပီၵတၢႆႇၵေႃႈ ပေႃးပဵၼ်ပီဢၼ်ၵၢမ်ႇလီၼႆ မၼ်းၵေႃႈႁဵတ်းႁႂ်ႈမႃးယႃႉၵူၼ်းဢၼ်လီလီၼႃႇ။ ပေႃးပီဢမ်ႇလီၵေႃႈ ၵူၼ်းဢမ်ႇလီတေၶဝ်ႈမႃး၊ ပေႃးပီလီ ၵူၼ်းလီၶဝ်ႈမႃး။ မိူၼ်ႁဝ်းၵေႃႈ ၵၢၼ်ႁၢမ်မႃး ႁဵတ်းၼႆၼႃႇ၊ သူၵေႃႈ ၵၢၼ်ႁၢမ်မႃး ႁူႉၸၵ်းၼႂ်းၸိူင်ႉၼႆၼႃႇ၊ မၼ်းယႃႉၵူၼ်းလီလီ ႁဵတ်းၼႆ ၵေႃႈတေၸွႆႈသူလႆႈ။ တေႃႈလဵဝ်မီး 230 ပေႃးဢမ်ႇ 250 လၢတ်ႈၶႃႈ။ ႁဝ်းတေလၢတ်ႈၵႂႃႇၵူႈပီ ၵူႈပီ တင်ႈတႄႇပီၼူ တေႃႇထိုင်ပီမူၶႃႈ။ ႁႂ်ႈႁူႉၵႂႃႇၵူႈပီၵမ်းလဵဝ်ဢႃႈ၊ မိူၼ်ၼွႆႉၼႃႈၵၼ်။ ပေႃးဢမ်ႇလၢတ်ႈၵေႃႈ ဢမ်ႇလၢတ်ႈဢႃႈ။ ဢၼ်ၼႆႉ တင်ႈၸႂ်မႃး ၸိၼ်းသေဝႆႉၼႃႇ၊ ယိၼ်းၶၢဝ်ႇဝႃႈ မိူဝ်ႈဝႃး တေမႃးထၢႆႇထွတ်ႈသူတ်း မႃး ႁႃ။ ဢေႃႈ လီၶႃႈ လီၶႃႈ။ ၼႆႉၶႃႈ ၶဝ်လႆႈပဵၼ်ပီၵတၢႆႇၼႃႇ။ ၼႆႉ သိုဝ်ႉသၢႆၽူင်းပၼ်ႁဝ်းသေ ၼႆႉ ပီသိူဝ် ဢၼ်ၼၼ်ႉပီငူး ၼၼ်ႉၵေႃႈပဵၼ်ငူး။ မီးဝၼ်းသႂ်ဢေႃႈ လူဝ်ႇတူၺ်းဝၼ်းသႂ်ၼႃႇ။ မီးဝၼ်းသႂ် ႁဝ်း ပေႃးလၢတ်ႈတေႃႈလဵဝ်မၼ်း ႁဝ်းဢမ်ႇၶႂ်ႈလၢတ်ႈၵူၼ်းတူၺ်းမီးၵႄႇ မိူဝ်ႈၵူၼ်းတူၺ်းမီးၼမ် ႁဝ်းၵေႃႈလၢတ်ႈ ႁဝ်းလၢတ်ႈၵႂႃႇၵေႃႈ မၼ်း ၵႂၢမ်းႁူႉဢၼ်ႁဝ်းလၢတ်ႈၼၼ်ႉ မၼ်းပဵၼ်ၵႂၢမ်းႁူႉဢၼ် ပိူၼ်ႈဢဝ်ငိုၼ်းဢဝ်ၶမ်းပႆသိုဝ်ႉဢႃသူပ်းၵၼ်ၼေႃႈ။ ပေႃးဢမ်ႇၼၼ် မၼ်းဢမ်ႇၸၢင်ႈဢႃသူပ်း။ ဢၼ်ၼႆႉ ႁဝ်းမီးၼမ်ႉၸႂ်မႃးလၢတ်ႈပၼ်ပီႈၼွင်ႉႁဝ်းၼႆႉ ပီႈၼွင်ႉႁဝ်းသမ်ႉ ဢမ်ႇပႃးဝႃႇသၼႃႇတူၺ်း ဢမ်ႇပႃးၸႂ်တူၺ်းၼႆႉ ၵေႃႈပဵၼ်တၢင်းဢၼ်လီသေလၢႆ။ မႂ်ႇသုင်ၶႃႈ။ ဢဝ် တိုၵ်ႉထၢႆႇထွတ်ႈသူတ်းဢေႃႈၶႃႈဢေႃႈ။ ထၢႆႇထွတ်ႈသူတ်းၶႃႈ။ ထၢႆႇထွတ်ႈသူတ်းၶႃႈ။ ဢေႃႈ ပႆဢၼ်လႂ်ၵေႃႈ ပႆၼၼ်ႉတႄႉၶႃႈ။ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ၸိုဝ်ႈၵေႃႈ ပေႃးတၼ်းၵေႃႈ လၢတ်ႈတေႃႇၵၼ်ၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မီးၵူၼ်းၶဝ်ႈမႃးတူၺ်းတႄႉ ႁဝ်းၵေႃႈဢမ်ႇလႆႈတႄႉၼႃႈ။ ပေႃးဢမ်ႇ 250 ႁဝ်းဢမ်ႇလၢတ်ႈၶႃႈ။ ႁဝ်းတေလၢတ်ႈ 12 တူဝ်သတ်း ဢဝ်တင်ႈတႄႇပီၼူ တေႃႇထိုင်ပီမူၶႃႈ။ ႁိူင်းႁူႉၵူႈပီၶႃႈ။ မိူဝ်ႈၵႆႈၼႆႉ ဢၼ်ႁဝ်းလၢတ်ႈၼၼ်ႉ ႁဝ်းပဵၼ်ၶႄႈ ၼမ်ႉၸိမ်ႈမၼ်းၵူၺ်းၶႃႈ။ ဢဝ် ပသွင်မႃး ႁဝ်းၵိူတ်ႇပီလႂ်မႃး။ ဢၼ်ႁဝ်းလၢတ်ႈမႃးၵၼ် ပဵၼ်ၼမ်ႉၸိမ်ႈၵူၺ်းၶႃႈ။ ပီလႂ်လီ ပီလႂ်ဢမ်ႇလီ ပဵၼ်ၼမ်ႉၸိမ်ႈၵူၺ်းၶႃႈ။ ဢၼ်ႁဝ်းတေလၢတ်ႈတေႃႈလဵဝ်ၼႆႉ ပဵၼ်လွၼ်ႉပဵၼ်ၵႅၼ်ႇၶႃႈ။ ဢၼ်လၢတ်ႈမိူဝ်ႈၵႆႈၼႆႉ ပဵၼ်ပႂ် ဢၼ်ၼႆႉပဵၼ်လွၼ်ႉမွၼ်းၶႃႈ။ ဢၼ်တိုၵ်ႉတေလၢတ်ႈၼႆႉ ဢၼ်လၢတ်ႈမိူဝ်ႈၵႆႈ ပဵၼ်ၼင်ၵူၺ်းၶႃႈ။ တေႃႈလဵဝ်ၼႆႉ ပဵၼ်လွၼ်ႉမွၼ်းၶႃႈၼႆႉ။ ဢၼ်ၼင်ၼႆႉ ထွမ်ႇတႄႉထွမ်ႇဝႃႈ ဢၼ်လွၼ်ႉမွၼ်းၼႆႉ ၵူၼ်းထွမ်ႇပေႃးဢမ်ႇမီး။ လီဢၢမ်းတႄႉ ပေႃးဢမ်ႇ 250 ဝႃႈ တိုၵ်ႉဢမ်ႇလၢတ်ႈ။ ပီၼူ တေႃႇထိုင်ပီမူၶႃႈ။ သျႄးၶႃႈ ၶဝ်ႈမႃးတူၺ်းၶႃႈ 250 ၶႃႈ။ တႄႉ 230 ၶႃႈ 20 ၵေႃႉၶႃႈ။ ထႅင်ႈ 20 ၵူတ်းလၢႆႉ ၵူတ်းသျႄးၶႃႈ။ ထႅင်ႈ 20 ၵေႃႉၵူၺ်း ထႅင်ႈ 19 ၵေႃႉၵူၺ်း။ ထႅင်ႈ 20 ၵေႃႉၶႃႈ။ ပေႃးဢမ်ႇထႅင်ႈ တေထိုင် 250 ဢႃႈ။ ပေႃးထိုင် 250 ႁဝ်းတေလၢတ်ႈၶႃႈ။ တေလႆႈႁူႉၸွမ်းၵၼ်မိူဝ်ႈၼႆႉၶႃႈ။ ၵူၼ်းၵိူတ်ႇပီသင် ပဵၼ်ၸိူင်ႉၼႆ ပီၼႆႉ။ ၶႃႈ ထႅင်ႈ 20 ၵေႃႉၶႃႈ။ ၶႃႈဢမ်ႇသူင်ယဝ်ႉ ဢမ်ႇၶႂ်ႈႁူႉၵႃႈ။ ဢဝ် တိုၼ်းလၢတ်ႈ ပေႃးဢမ်ႇထိုင် 250 ၼႆႉ 230။ ႁႃႉ ဢေႃႈ 230 ဢႃႈ 37 ဢႃႈ ၸမ်တေၽႅဝ်သေ ပႃး ႁဝ်းတေလၢတ်ႈဢႃႈ။ ႁဝ်းလၢတ်ႈမိူဝ်ႈၵႆႈၼၼ်ႉ ပဵၼ်ၼင်သဵင်ႈသဵင်ႈဢၼ်ၼၼ်ႉ သူယင်းပႃးဝႃႇသၼႃႇတႄႉတႄႉ။ ဢၼ်ၼႆႉပဵၼ်လွၼ်ႉပဵၼ်မွၼ်းၼၼ်ႉ ပႃးဝႃႇသၼႃႇႁိုဝ် ပေႃႈမႄႈပီႈၼွင်ႉတႆး ဢၼ်ထွမ်ႇယိၼ်းတင်းသဵင်ႈ ၶဝ်ႈမႃးတူၺ်းၼမ်ၼမ်ၶႃႈလႄႈ။ 250 ႁဝ်းတေလၢတ်ႈပၼ် ပီၼူတေႃႇထိုင်ပီမူဢႃႈ။ သျႄးပၼ်ၶႃႈ သျႄးပၼ် ၶဝ်ႈမႃးတူၺ်းၶႃႈ။ ၶႃႈ ထႅင်ႈ 18 ၵေႃႉၵူၺ်းၶႃႈ။ ၶဝ်ႈမႃးတူၺ်းၶႃႈ ၶဝ်ႈမႃးထႅင်ႈ ၶဝ်ႈမႃးထႅင်ႈ ၶဝ်ႈမႃးထႅင်ႈ။ ႁဝ်းၶႂ်ႈလၢတ်ႈၼႃႇၼႆႉ ၶႂ်ႈလၢတ်ႈၼႃႇၼႆႉ ၶဝ်ႈမႃးထႅင်ႈ ၶဝ်ႈမႃးထႅင်ႈ 250 ၶဝ်ႈမႃးထႅင်ႈ ၶဝ်ႈမႃးထႅင်ႈ။ ႁဝ်းၶႂ်ႈလၢတ်ႈၼႃႇၼႆႉ ႁဝ်းၶႂ်ႈလၢတ်ႈပၼ်ထွမ်ႇၼႃႇၼႆႉ။ ၶဝ်ႈမႃးထႅင်ႈ ၶဝ်ႈမႃးထႅင်ႈ ထႅင်ႈ 20 ၵေႃႉ ၶဝ်ႈမႃးထႅင်ႈ။ ယွမ်းၵႂႃႇတႄႉ။ ပီၼူ ပီဝူဝ်း ပီသိူဝ် ပီၼၢၵ်ႈၵႃး ပီၵတၢႆႇ ပီၼၢၵ်ႈၵႃး ပီငူး ပီမႃႉ ႁႃႉ ပီပႄႉ ပီလိင်း ပီၵႆႇ ပီမႃ ပီမူ။ မိူဝ်ႈလႂ်ထိုင် 250 လႃႇၼႆႉ။ ၶဝ်ႈမႃးတူၺ်းထႅင်ႈ ၶဝ်ႈမႃးတူၺ်းထႅင်ႈ။ ၸမ်တေၽႅဝ် ၸမ်တေ ၶႃႈ 15 ၵေႃႉ။ ဢူဝ်ႈ ၶဝ်ႈမႃးထႅင်ႈ ၶဝ်ႈမႃးထႅင်ႈ ၶႃႈ 11 ၵေႃႉ။ ဢူဝ်ႈ ၶႃႈ 10 ၵေႃႉ။ ဢူဝ်ႈ ၸမ်တေၽႅဝ် တေလၢတ်ႈလႃႈ ၽႅဝ် ၶႃႈ 10 ၵေႃႉၶႃႈ 10 ၵေႃႉ။ ၶႃႈ 10 ၵေႃႉ ၶႃႈ 7 ၵေႃႉ။ ၶဝ်ႈမႃးထႅင်ႈၶႃႈ ၶႃႈ 7 ၶႃႈ 10 ၵေႃႉ ၶႃႈ 10 ၵေႃႉ ၶႃႈ 9 ၵေႃႉ ၶႃႈ 3 ၵေႃႉ ၶႃႈ 4 ၵေႃႉ ၶႃႈ 7 ၵေႃႉ ၶႃႈ 2 ၵေႃႉ ၶႃႈ 2 ၵေႃႉ ၶႃႈ 2 ၵေႃႉ။ ၶဝ်ႈမႃးၶႃႈ ၶႃႈ 2 ၵေႃႉ ၶႃႈ 2 ၵေႃႉ။ ၶဝ်ႈမႃးထႅင်ႈ ၶဝ်ႈမႃးထႅင်ႈ။ ဢူဝ်ႈ 50 ဢႃႈ ယႃႇပေယွမ်းၼႃႈ ယႃႇပေယွမ်းၼႃႈ တေလၢတ်ႈယဝ်ႉ ယႃႇပေယွမ်း။ ယွမ်းမႃးၼႆႉ။ ၶိုၼ်းဢႃႈ 250 ဢႃႈ 250 ဢႃႈ 250 ဢႃႈ။ လၢတ်ႈဢႃႈၼႃႈ ယႃႇပေယွမ်းၼႃႈ ယႃႇပေယွမ်း ယႃႇပေယွမ်း သျႄးၼႃႈ သျႄးၼႃႈ။ ဢူဝ်ႇၶေႇ။ ၵူၼ်းၵိူတ်ႇပီၼူၶႃႈ ၼႂ်းပီၼႆႉ ၽႂ်ၵိူတ်ႇပီၼူၶႃႈ ၶွမ်းမႅၼ်ႉမႃးၶႃႈလူး။ ႁဝ်းတေလၢတ်ႈယဝ်ႉၶႃႈၼႃႈ။ ၵူၼ်းၵိူတ်ႇပီၼူ ၼႂ်းပီၼႆႉၶႃႈ ၼႃႈၵၢၼ်ၼႆႉ တေၼၵ်းဝႆႉၶႃႈဢေႃႈ။ ၼႃႈၵၢၼ်ၼႆႉ တေၼၵ်းဝႆႉၶႃႈဢေႃႈ။ တေမီးၵူႈၶႅင်ႇၶႃႈဢေႃႈ။ ၵူၼ်းၵိူတ်ႇပီၼူ ၼႂ်းပီၼႆႉၶႃႈၼႃႈ ၸၢင်ႈသဵင်ႈငိုၼ်း ယဝ်ႉၵေႃႈ မီးၶတီးၵႂၢမ်းၶႃႈဢေႃႈ။ ၸၢင်ႈသဵင်ႈငိုၼ်း မီးၶတီးၵႂၢမ်း ယဝ်ႉၵေႃႈ တေလႆႈဢွၵ်ႇတၢင်းၶၢဝ်းတၢင်းၵႆၶႃႈ၊ တေလႆႈမီးသတိၶႃႈၼႃႈ။ တၢင်းႁၵ်ႉၼႃႈ တၢင်းႁၵ်ႉ တၢင်းႁၵ်ႉၶႃႈၼႃႈ။ ထႃႈပဵၼ်ၼၢင်းယိင်း ႁႂ်ႈလႆႈမီးသတိၶႃႈ။ ၸၢင်ႈမီးၵူၼ်းဢၼ်မီးလုၵ်ႈမီးမေးယူႇယဝ်ႉ မႃးၵဝ်းၶႃႈဢေႃႈ။ ၵူၼ်းၵိူတ်ႇပီၼူၶႃႈၼႃႈ။ ပၢႆးယူႇလီၵေႃႈ ႁႂ်ႈလႆႈမီးသတိၶႃႈ။ ၸၢင်ႈပဵၼ်ၼိဝ်ႉၶႃႈ ၼႂ်းပီၸိူင်ႉၼႆ လွတ်ႇလိူတ်ႈၵေႃႈ ၸၢင်ႈတၼ်ၶႃႈ။ ၼိဝ်ႉၼႂ်းတႆၵေႃႈ ၸၢင်ႈမီးၶႃႈ။ ၸၢင်ႈမီးၼိဝ်ႉၼႂ်းႁူင်းၶဝ်ႈ ၼႂ်းတႆၸိူင်ႉၼႆၶႃႈ။ ၵႂႃႇတူၺ်းၼိဝ်ႉပၼ်ၼႆၼႃႈ ပၢႆးယူႇလီၼႃႈ ၵူၼ်းၵိူတ်ႇပီၼူၼႃႈ ၼိဝ်ႉႁေလႄႈ တင်းဢၼ်လိူတ်ႈၶႃႈၼႃႈ ၵႂႃႇၵူတ်ႇဢိတ်း မၼ်းလိူတ်ႈၶူၼ်ႈၼႃႈၶႃႈ။ ပီၼႆႉ လိူတ်ႈတၼ်ၶႃႈ ၸၢင်ႈတၼ်ၶႃႈ။ ၵၢၼ်ၵေႃႈၼၵ်း ၵူႈၶႅင်ႇၵေႃႈမီး ၸၢင်ႈသဵင်ႈငိုၼ်း မီးတင်းဢၼ်ၶတီးၵႂၢမ်းႁေ လႆႈဢွၵ်ႇတၢင်းၵႆ ႁႂ်ႈလႆႈမီးသတိ။ ပေႃးပဵၼ်မႄႈယိင်း ၼၢင်းသၢဝ် မႄႈႁၢင်ႉ ၼၢင်းမၢႆႈ တေလႆႈမီးသတိ ၸၢင်ႈမီးၵူၼ်းဢၼ်မီးၸဝ်ႈမီးၶွင်ယဝ်ႉ မီးလုၵ်ႈမီးမေးယဝ်ႉ မႃးၵဝ်းၼႃႈ။ ဢၼ်ၼႆႉ ပေႃးပဵၼ်ပီၼူၶႃႈၼႃႈ။ ၽႂ်ပဵၼ်ပီၼူၶႃႈ သျႄး လႄႈၵေႃႈ ၶွမ်းမႅၼ်ႉမႃးပၼ်ဢိတ်းၶႃႈ။ ၵမ်းၼႆႉမႃး ပီဝူဝ်းၶႃႈ။ ၽႂ်ပဵၼ်ပီဝူဝ်းၶႃႈ ၶွမ်းမႅၼ်ႉမႃးလႆႈၶႃႈၼႃႈ။ ၽႂ်ပဵၼ်ပီဝူဝ်းၶႃႈ။ ပီဝူဝ်းၼႆႉ ၼႃႈၵၢၼ်ၼႆႉ ႁိူဝ်ႈႁိူင်းပိူင်းသႂ်ၶႃႈ။ ၼႃႈၵၢၼ်ႁိူဝ်ႈႁိူင်းပိူင်းသႂ်ၶႃႈ။ ၵၢၼ်ၵႃႉၵၢၼ်ၶၢႆၵေႃႈ တိုၼ်းၵႂႃႇလႆႈလီယူႇၶႃႈ။ ၼႃႈၵၢၼ်ၵေႃႈ တိုၼ်းလႆႈလီယူႇၶႃႈ။ ငိုၼ်းၶမ်းၵေႃႈ တေမိူၼ်ၸႂ်မႃးၶႃႈ။ တေမီးဢူၺ်းၵေႃႉလီ တေမီးၵူၼ်းလီ တေမီးမိတ်ႉသူၺ်ႇလီ ၶဝ်ႈမႃးႁႃၶႃႈ ၶဝ်ႈမႃးၸွႆႈလိူဝ်ၶႃႈ။ တၢင်းႁၵ်ႉၵေႃႈ တေမိူၼ်ၼင်ႇမွၵ်ႇတိုင်ႉၵီႈၼၼ်ႉၶႃႈ တေလီၶႃႈ။ ပၢႆးယူႇလီၵေႃႈ တိုၼ်းယူႇၼႂ်းလီယူႇၶႃႈ ယူႇၼႂ်းၵဵၼ်းတီႈဝႃႈလီယူႇၶႃႈ ၶႃႈၼႃႈ။ ယဝ်ႉ ၵႂႃႇပီသိူဝ်ၶႃႈၼႃႈ။ ၶွမ်းမႅၼ်ႉမႃးၵေႃႈ တေၵႂႃႇလႆႈတႄႉ ပေႃးၶွမ်းမႅၼ်ႉမႃးၵေႃႈ တေတွပ်ႇပၼ်ဢၼ်ၶွမ်းမႅၼ်ႉမႃးၼၼ်ႉၶႃႈၼႃႈ။ ပီသိူဝ်ၶႃႈ ၼႂ်းပီ 2562 ၼႆႉ ပီၼႆႉၶႃႈ ႁိူဝ်ႈႁိူင်းပိူင်းသႂ်တႄႉတႄႉၶႃႈၼႃႈ၊ ႁိူဝ်ႈႁိူင်းပိူင်းသႂ်တႄႉတႄႉ။ ၼႃႈၵၢၼ်ၵေႃႈ ႁိူဝ်ႈႁိူင်းပိူင်းသႂ်တႄႉတႄႉ၊ ၵၢၼ်ငိုၼ်းၵေႃႈ လီတႄႉတႄႉၶႃႈ။ တေလႆႈဢွၵ်ႇတၢင်းၵႆၵေႃႈ ၸၢင်ႈတိူဝ်ႉထီႇ၊ ပေႃးသိုဝ်ႉထီႇၸွမ်းတၢင်းၵေႃႈ တေလႆႈတိူဝ်ႉၶႃႈ။ ပၢႆးယူႇလီၵေႃႈ လီတႄႉတႄႉၶႃႈ ၼႂ်းပီသိူဝ်ၶႃႈၼႃႈ။ ၽႂ်ၶႂ်ႈႁူႉၵေႃႈ ၶွမ်းမႅၼ်ႉမႃးလႆႈၶႃႈ။ ပီၵတၢႆႇ ပီပၢင်တၢႆးၶႃႈၼေႃႈ၊ ၽႂ်ၵိူတ်ႇၵေႃႈ လႆႈတင်ႈၸႂ်ထွမ်ႇၶႃႈ။ ပီပၢင်တၢႆး ၼႂ်းပီၼႆႉၶႃႈ၊ ပီၼႆႉၼႆႉ ပဵၼ်ပီဢၼ် ၵၢၼ်ၵုင်ႇရုင်ႈရိူင်း ႁိူဝ်ႈႁိူင်းပိူင်းသႂ် တႄႉတႄႉၶႃႈ။ ဢမ်ႇဝႃႈတေပဵၼ်ၼႃႈၵၢၼ်လႄႈ ငိုၼ်းၶမ်းၶႃႈ။ ပေႃးမီးႁူင်းၸုၺ်ႉလီၼႆ ၶႅၼ်းတဵမ်ထူၼ်ႈၶႃႈ။ လၢတ်ႈလႆႈၵမ်းလဵဝ်ဝႃႈ ၼႃႈၵၢၼ်လီ ငိုၼ်းၶမ်းလီ ၼႂ်းပီၼႆႉၶႃႈ။ သင်ဝႃႈႁဵတ်းၵၢၼ်ၼႃႈလိူၼ် ႁဵတ်းၵၢၼ်ၵူၼ်းမီးဢမ်ႇၼၢတ်ႈၶဝ်ၼႆ တေလႆႈလိူၼ်ႈၶၼ်ႈလိူၼ်ႈတမ်ႇၼႅင်ႇၵွၼ်ႇၶႃႈဢေႃႈ။ ပီၼႆႉၶႃႈ သိုဝ်ႉထီႇၸၢင်ႈတိူဝ်ႉထီႇၶႃႈ။ ပေႃးႁူင်းၸုၺ်ႉလီၼႃႇ သိုဝ်ႉထီႇ ႁဵတ်းၵၢၼ်လီ သိုဝ်ႉထီႇၸၢင်ႈတိူဝ်ႉထီႇၶႃႈ။ ႁဵတ်းၵၢၼ်ၵိၼ်ငိုၼ်းလိူၼ် ႁဵတ်းၵၢၼ်ၵိၼ်ငိုၼ်းလိူၼ်ၵေႃႈ တေၶိုၼ်ႈယႂ်ႇမႂ်ႇသုင်ၶႃႈ။ ပေႃးၽႂ်ပဵၼ်ၵူၼ်းၸၢႆးလႄႈ ၵိူတ်ႇပီၵတၢႆႇ ပၢင်တၢႆးၼႂ်းပီၼႆႉ ၼႆၶႃႈၼေႃႈ တေမီးသၢဝ်မႃးတိတ်းၶႃႈ။ တေမီးမႄႈယိင်းမႃးတိတ်းၶႃႈ။ တေမီးသၢဝ် တေမီးမႄႈယိင်းမႃးဢုပ်ႇ မႃးၼူ မႃးတိတ်း မႃးၵဝ်း မႃးၸပ်း မႃးတွမ်ၶႃႈ။ ပီၼႆႉၶႃႈၼႃႈ ပေႃးပီၵတၢႆႇ ပီၼႆႉ ၵူၼ်းၸၢႆးၶႃႈၼႃႈ ၸၢမ်းမႃးယေးၵေႃႈ တေလီၶႃႈ။ သုၶၽၢပ်ႈဢၼ်ယႄႈယူႇ ဢၼ်ယူႇလီမိူဝ်ႈပီၵၢႆ ပီၼႆႉတေလီၶႃႈ။ ၵမ်းၼႆႉၵႂႃႇပဵၼ်ပီၼၵႃးၶႃႈၼေႃႈ။ ပီၼၵႃးၼႆႉ ၵၢၼ်ငိုၼ်းၵေႃႈတေလီၶႃႈ။ ယဝ်ႉၵေႃႈ ယင်းမီးဢူဝ်းၵၢတ်ႇၶႃႈ၊ မီးဢူဝ်းၵၢတ်ႇတီႈတေလႆႈငိုၼ်းၶမ်းတၢင်းၵႆၶႃႈၼေႃႈ။ ပေႃးၽႂ်မီးၽူဝ်ယူႇၵႆ တေလႆႈသူင်ႇငိုၼ်းမႃးပၼ်ၶႃႈ။ ၵိူတ်ႇပီၼၵႃးၼႆႉ တေလႆႈၸူၵ်ႈလၢပ်ႈတၢင်းၵႆၼႆၶႃႈဝႃႈၼႃႈ။ ယဝ်ႉၵေႃႈ တေလႆႈ ၵၢၼ်ငၢၼ်းၵေႃႈ ၵၢၼ်ငၢၼ်းတႄႉ တေမီးဢုပသၵ်ႉဢိတ်းၼိုင်ႈၶႃႈ၊ တေမီးပၼ်ႁႃဢုပသၵ်ႉဢိတ်းၼိုင်ႈ၊ တေမီးဢၼ်ၶွင်ႈၶမ်ဢိတ်းၼိုင်ႈ။ မၼ်းမီးဢၼ်ၶွင်ႈၶမ်ၸိူင်ႉၼႆ မိူၼ်မီးဢၼ်မႃးၵႃႈလတ်းၶႅင်ႈၵႃႈလတ်းၶႃဢိတ်းၼိုင်ႈဢႃႈ လွင်ႈၵၢၼ်ငၢၼ်းၶႃႈၼႃႈ။ ၵူၺ်းၵႃႈ လွင်ႈၸူၵ်ႈလၢပ်ႈၼႆႉ ဢူဝ်းၵၢတ်ႇတိုၼ်းလီယူႇၶႃႈ။ တၢင်းႁၵ်ႉၼႆႉ ႁႂ်ႈလႆႈမီးသတိ လွင်ႈဢၼ်မိုဝ်းထီႉသၢမ်ၶႃႈၼႃႇ၊ မိုဝ်းထီႉသၢမ်။ တၢင်းႁၵ်ႉၶႃႈၼႃႇ၊ တင်းယိင်းတင်းၸၢႆး ႁႂ်ႈလႆႈလဝၢင်းမိုဝ်းထီႉသၢမ်ၶႃႈ။ ပၢႆးယူႇလီၼႆႉ တိုၵ်ႉဝႃႈယုပ်ႈယွမ်းယူႇၶႃႈ၊ ပၢႆးယူႇလီၼႆႉ ယုပ်ႈယွမ်းယူႇ။ ႁႂ်ႈလႆႈမီးသတိ ႁူင်းယဵဝ်ႈလႄႈတႂ်ၶႃႈၼႃႇ။ တႂ်မီးပၼ်ႁႃၶႃႈ၊ တႂ်ႁဵတ်းၵၢၼ်ၼၵ်းၼႃႇ။ တႂ်ၼႆႉၼႃႇ ၵူၼ်းၵိူတ်ႇပီၼၵႃးၼႆႉ တႂ်ႁဵတ်းၵၢၼ်ၼၵ်းၶႃႈ၊ ႁူင်းယဵဝ်ႈၵေႃႈ ၸၢင်ႈဢၵ်းသဵပ်ႇၶႃႈဢေႃႈ။ ႁႂ်ႈလႆႈမီးသတိၶႃႈၼႃႇ။ မီးသတိပဵၼ်ၽိသဵတ်ႇ VIP ၶႃႈၼႃႇ။ ယဝ်ႉၵေႃႈ ပေႃးၵိူတ်ႇပီငူးၶႃႈ၊ ၵူၼ်းၵိူတ်ႇပီငူးၼႃႇ ပီၼႆႉၼႆႉ ပဵၼ်ပီဢၼ်ၶဝ်ၸူမ်းၼၼ်ႉၶႃႈၼႃႇ။ ပီငူးၼႃႇ ပီၼႆႉ ပဵၼ်ပီဢၼ်ၸူဝ်ႈၺၢမ်ႉသုတ်းသုတ်း ၼႂ်းၶၢဝ်းတၢင်း 12 ပီၶႃႈဢေႃႈ။ ထွမ်ႇတူၺ်းလီၶႃႈၼႃႇ။ ပီငူးၼႃႇ ပီၼႆႉ ပဵၼ်ပီဢၼ်ၸူဝ်ႈၺၢမ်ႉသုတ်းသုတ်း ၼႂ်းၶၢဝ်းတၢင်း 12 ပီၶႃႈ။ ၵၢၼ်ငၢၼ်းတေမီးပၼ်ႁႃ ဢုပသၵ်ႉ ပျႅတ်ႉသၼႃႇ ဢၼ်ၵႄႈၶႆဢမ်ႇလႆႈၶႃႈ၊ ၵႄႈၶႆယၢပ်ႇ။ ၵၢၼ်ငိုၼ်းၵေႃႈ မၼ်းပဵၼ်ဢၼ်ၶွင်ႈၽိုတ်ႇတိတ်းၶမ်ၵႂႃႇတင်းသဵင်ႈၶႃႈ။ မီးၵႂႃႇယိမ်ၽႂ်ၵေႃႈဢမ်ႇလႆႈၶႃႈ။ ပိုင်ႈပီႈၸဵပ်းတွင်ႉ ပိုင်ႈၼွင်ႉၸဵပ်းၸႂ် ပိုင်ႈၼွင်ႉၸဵပ်းၸႂ် ပိုင်ႈၽႂ်ဢမ်ႇလႆႈ တွင်ႉမႆႈသႆႈၵိဝ်ႇၼၼ်ႉ ပဵၼ်ဢၼ်ပီငူးပီၼႆႉဢႃႈ။ ပဵၼ်ၸူဝ်ႈၺၢမ်ႉတီႈသုတ်း ၼႂ်းၶၢဝ်းတၢင်း 12 ပီၶႃႈ။ ယဝ်ႉၵေႃႈ မိူဝ်ႈၶၢဝ်းတၢင်း 12 ပီပူၼ်ႉမႃး ပဵၼ်ၸိူင်ႉၵေႃႈ ၸိူင်ႉၼၼ်ၼေႃႈၶႃႈ။ ယဝ်ႉၵေႃႈ ႁႂ်ႈလဝၢင်း ႁႂ်ႈမီးသတိ လွင်ႈၵၢၼ်ဢွၵ်ႇတၢင်းၵႆၶႃႈ။ ၸၢင်ႈ ယဝ်ႉၵေႃႈ ပီႈၼွင်ႉဢၼ်ပဵၼ်ၵူၼ်းဢႃႇယုယႂ်ႇ ၼႂ်းႁေႃၼႂ်းႁိူၼ်းၵေႃႈ ၸၢင်ႈသေၶႃႈ ၸၢင်ႈသေႁၢႆၶႃႈ။ ၼႆႉၶဝ်ၵၢမ်ႇလီ ၼႆႉၶဝ်မႃးယႃႉသိၼ်သေလီ။ ယဝ်ႉၵေႃႈ ပေႃႈမႄႈပီႈၼွင်ႉ ဢၼ်ဢႃႇယုယႂ်ႇၵေႃႈ ၸၢင်ႈလူႉသုမ်း ၸၢင်ႈတၢႆၵႂႃႇၶႃႈ။ ယဝ်ႉၵေႃႈ ပၢႆးယူႇလီၵေႃႈ ႁႂ်ႈသႂ်ႇၸႂ်လွင်ႈဢၼ်လိူတ်ႈလႄႈႁူဝ်ၸႂ်ဢိတ်းၼိုင်ႈၶႃႈ။ ႁူဝ်ၸႂ်ၸၢင်ႈတိပ်ႇ လိူတ်ႈႁူဝ်ၸႂ်ၸၢင်ႈသၼ်ႇၸၢင်ႈဝႆၶႃႈ။ ယဝ်ႉၵေႃႈ ၸႂ်ဢမ်ႇပေႃးလီၶႃႈ ၼႂ်းပီၼႆႉ။ ၸႂ်သၼ်ႇၸႂ်ဝႆဝႆႉၸိူင်ႉၼၼ်ၶႃႈ။ ပီငူးၶႃႈၼႃႇ ၸႂ်သၼ်ႇၸႂ်ဝႆ တမ်ႈတမ်ႈတမ်ႈ ၵေႃႈၸႂ်ဢမ်ႇပေႃးလီ ႁူဝ်ၸႂ်ၵေႃႈမူၺ်ႈၸိူင်ႉၼၼ်ၶႃႈၼႃႇ ၼႂ်းပီၼႆႉ။ ပီမႃႉၶႃႈ ပီမႃႉၼႂ်းပီၼႆႉၼႆႉ ၼႃႇ ပေႃးတူၺ်းဢၼ်ပွင်ႇပွင်ႇၵၼ်တႄႉ ပၢၼ်ၵၢင်ၶႃႈ ဢမ်ႇႁၢႆႉဢမ်ႇလီၶႃႈ ပၢၼ်ၵၢင်ၶႃႈၼႃႇ။ ၵူၺ်းၵႃႈ တေလႆႈႁဵတ်းၵၢၼ်ၼၵ်းၶႃႈဢေႃႈ။ ပီမႃႉၼႃႇ ပီၼႆႉ တေလႆႈႁဵတ်းၵၢၼ်ၼၵ်းဝႆႉၶႃႈ။ ထႃႈပဵၼ်ၵူၼ်းဢၼ်ႁဵတ်းၵၢၼ်ရႃႇၸၵၢၼ်ၼႆႉၼႃႇ ယူႇၼႂ်းတမ်ၼႅင်ႇယူႇၼႆႉ တေလႆႈမီးဢူဝ်းၵၢတ်ႇ လႆႈလိူၼ်ႈၶၼ်ႈမိူၼ်ပိူၼ်ႈယူႇၶႃႈ၊ လႆႈၶိုၼ်ႈၸၼ်ႉၶိုၼ်ႈၸွမ်မိူၼ်ပိူၼ်ႈယူႇၶႃႈ။ ပဵၼ်ၶႃႈႁၢပ်ႇၵၢၼ်ၶုၼ် ပဵၼ်ၶႃႈႁၢပ်ႇၵၢၼ်ၶုၼ်ၼႆႉ တေလႆႈၶိုၼ်ႈၸၼ်ႉယူႇၶႃႈ။ ၵူၼ်းၵိၼ်ငိုၼ်း ၵူၼ်းၵိၼ်ငိုၼ်းလိူၼ်ၼႆႉ ၵူၺ်းၵႃႈ ႁႂ်ႈလႆႈဝၢင်း မီးသတိၼိုင်ႈၼႃႇ၊ လၢႆးၸၢႆႇၼမ်ၼႃႇၶႃႈ။ ဢၼ်ၼႆႉၵေႃႈ လူဝ်ႇသိုဝ်ႉ ၼႆႉၵေႃႈ လူဝ်ႇသိုဝ်ႉ ၼမ်ၼႃႇၶႃႈ။ လၢႆးၸၢႆႇၼမ်ၶႃႈ။ လွင်ႈတၢင်းႁၵ်ႉ ယိၼ်းလီၸွမ်းၶႃႈ။ ထႃႈပဵၼ်ၼၢင်းယိင်းလႄႈ လွတ်ႈလႅဝ်း တေလႆႈၸူႉႁၵ်ႉဢၼ်လီၶႃႈ၊ တေလႆႈၽူဝ်ၶႃႈ။ ယဝ်ႉၵေႃႈ ပၢႆးယူႇလီၵေႃႈ ဢမ်ႇပေႃးသူႈလီၶႃႈၼႃႇ၊ မီးသတိၼိုင်ႈ။ ပေႃးပဵၼ်ပီမႃႉ ပီပႄႉ ပီပႄႉၶႃႈၼႃႇ။ ပေႃးပဵၼ်ပီပႄႉၼႆႉ ထုရၵိတ်ႉ ၵၢၼ်ၵႃႉၵၢၼ်ၶၢႆ ႁဵတ်းယူႇၼႆႉၵေႃႈ ရုင်ႈရိူင်ႈယူႇၶႃႈ။ ၵၢၼ်ငိုၼ်းၼႆႉ လၢဝ်ၵၢၼ်ငိုၼ်း တိုၼ်းႁိူဝ်ႈယူႇၶႃႈၼႃႇ၊ လၢဝ်ၵၢၼ်ငိုၼ်း တိုၼ်းႁိူဝ်ႈယူႇ။ ၼႃႈၵၢၼ်ၵေႃႈ ၵႂႃႇတၢင်းၼႃႈတိၵ်းတိၵ်းၶႃႈ၊ တိုၼ်းလီၶႃႈ။ တႆးၵေႃႉ ဢူၺ်းၵေႃႉ မိတ်ႉသူၺ်ႇ ဢၼ်ပွင်ၵၼ်ႁဵတ်းၵၢၼ်ၵေႃႈ လီၶႃႈ။ ၸဝ်ႈၼၢႆးႁဝ်း ဢၼ်ပဵၼ်ၸဝ်ႈႁဝ်း ပဵၼ်ၼၢႆးႁဝ်း ပေႃႈလဵင်ႉမႄႈလဵင်ႉႁဝ်းၵေႃႈ ၸွႆႈလိူဝ်ယူႇၶႃႈ၊ သၼပ်ႉသၼုၼ် သူင်ႇသိူမ်ယူႇၶႃႈ၊ ၵမ်ႉထႅမ်ယူႇ ၵမ်ႉၸွႆႈယူႇၶႃႈ။ တၢင်းႁၵ်ႉၵေႃႈ ၸူင်ႈၼႆႉၼႆႉ တိုၼ်းမွၵ်ႇ ၶေႃမွၵ်ႇဝႃႈ ယွၼ်းမွၵ်ႇဝႃႈ ယွၼ်းလၢတ်ႈဝႃႈ ၵူၼ်းၵိူတ်ႇပီပႄႉၼႃႇ လွင်ႈတၢင်းႁၵ်ႉၼႂ်းပီၼႆႉၼႆႉ มองไปทางไหนก็เป็นสีชมพู ႁႂ်ႈၼႆၶႃႈ။ တူၺ်းၵၢင်လႂ် ပဵၼ်သီၸူမ်းၽူးသဵင်ႈမူတ်းၶႃႈ။ ဢူဝ်း တၢင်းႁၵ်ႉလီၼႃႇၶႃႈ ၼႂ်းပီၼႆႉ ပီပႄႉၶႃႈၼႃႇ။ ပေႃးပဵၼ်ၼုမ်ႇသူတ်ႇ ပေႃးပဵၼ်ၵူၼ်းသူတ်ႇ ပေႃးပဵၼ်ၵူၼ်းလွတ်ႈလႅဝ်း တေလႆႈၺႃးႁၵ်ႉတႄႉၶႃႈ ပီၼႆႉ။ ထွမ်ႇလီလီၶႃႈ ပီပႄႉ ပေႃးပဵၼ်ၵူၼ်းလွတ်ႈလႅဝ်း ပီၼႆႉ တေၺႃးႁၵ်ႉတႄႉၶႃႈ ၼႃႇၶႃႈ။ ၸႃႉမႃႇယေး ပၢႆးယူႇလီၵေႃႈ လီၶႃႈ၊ လီမၢၵ်ႈမၢၵ်ႈ လီၼမ်ၼမ်ၶႃႈ၊ လီတႄႉတႄႉ လီတႄႉတႄႉၶႃႈ ၼႃႇ။ တွင်းဝႆႉၶႃႈၼႃႇ၊ ဢၼ်ၶေႃႈလူဝ်ႇတွင်းၼႆႉ ပေႃးပဵၼ်ၵူၼ်းလွတ်ႈလႅဝ်း တေလႆႈၵေႃႉႁၵ်ႉတႄႉၶႃႈ၊ ပၢႆးယူႇလီ လီၼမ်ၼမ်ၶႃႈ၊ လီတႄႉတႄႉၶႃႈ။ ပေႃးၵိူတ်ႇပီဝွၵ်ႈပီလိင်းၶႃႈ ၼႆႉသုၵ်ႉသၵ်ႉဢိတ်းၶႃႈ၊ ပီဝွၵ်ႈပီလိင်းၼႆႉၶႃႈၼႃႇ၊ ပီၼႆႉၼႆႉ တေသုၵ်ႉသၵ်ႉဢိတ်းၶႃႈ။ မီးပၼ်ႁႃလူဝ်ႇၵႄႈၼမ်ၼႃႇၶႃႈ၊ မီးပၼ်ႁႃလူဝ်ႇၵႄႈၼႆႉၼမ်ၼႃႇ၊ တေလႆႈဢွၵ်ႇတၢင်းၵေႃႈ ပွႆႇၼႃႇ၊ ၵမ်းၵမ်းလႆႈဢွၵ်ႇတၢင်း လႆႈဢွၵ်ႇႁေႃဢွၵ်ႇႁိူၼ်းၶႃႈ။ တႄႇၵေႃႈ ဢၼ်ပဵၼ်ပေႃႈလဵင်ႉမႄႈလဵင်ႉ ႁဝ်းၵေႃႈယင်းတူၺ်းထိုင်ႁဝ်းယူႇၶႃႈ၊ ၸဝ်ႈၼၢႆးႁဝ်းၵေႃႈ တိုၼ်းတူၺ်းထိုင်ႁဝ်းယူႇ။ ၵၢၼ်ငိုၼ်းၼႆႉ ဢမ်ႇႁၢႆႉဢမ်ႇလီ ယူႇပၢၼ်ၵၢင်ၶႃႈ။ တၢင်းႁၵ်ႉၼႆႉ ႁႂ်ႈလဝၢင်း မီးသတိ ၸၢင်ႈလႆႈၽိတ်းလႆႈထဵင် မီးပၢၵ်ႇမီးသဵင်ၵၼ်လႆႈငၢႆႈၶႃႈ။ လွင်ႈၸၢမ်းဢယေးပၢႆးယူႇလီၼႆႉ ႁႂ်ႈသႂ်ႇၸႂ်ဢူၵ်းၶႃႈ ဢူၵ်းၸၢင်ႈၵပ်ႉၶႃႈ ၵူတ်းလႆယွၼ်ႉၶႃႈ ႁႂ်ႈလဝင်းတူဝ်ၼႆႉၶႃႈၼႃႈ ၵူၼ်းၵိူတ်ႇပီလိင်းၶႃႈ။ ပေႃးတူဝ်ၼႆႉလီၵေႃႈလီဢႃႈ။ ၵူၼ်းၵိူတ်ႇပီၵႆႇၶႃႈ 3 ပီသုတ်းထၢႆႉယဝ်ႉၶႃႈၼႃႈ ၶဝ်ႈမႃးတူၺ်းၼမ်ၼမ်ၶႃႈ သျႄးၼမ်ၼမ်ၶႃႈ 3 ပီသုတ်းထၢႆႉယဝ်ႉၶႃႈ။ ၵူၼ်းၵိူတ်ႇပီၵႆႇၶႃႈ ပီၼႆႉယူႇၼႂ်းၵဵၼ်းတီႈထိုဝ်ဝႃႈလီၶႃႈ တေသုတ်း တေယဝ်ႉၶႃႈၼႃႈ တေယဝ်ႉၶႃႈၼႃႈ။ ၵူၼ်းၵိူတ်ႇထိုင်ပီၵႆႇယဝ်ႉၶႃႈ ၶၢင်ႈ 2 ပီၶႃႈ။ ၵူၼ်းၵိူတ်ႇပီၵႆႇၼႆႉ ပီၼႆႉထိုဝ်ဝႃႈလီၶႃႈ။ ၼႃႈၵၢၼ်ၼႆႉ တေလႆႈႁပ်ႉ ၼမ်းသၼိူဝ်ၶႃႈ တေလႆႈပရူဝ်ႇမူတ်ႉ ပဵၼ်ၸိူင်ႉႁိုဝ် ႁဝ်းႁဵတ်းယူႇၵေႃႈ ပိူၼ်ႈတေၼႄႉၼမ်းၶႃႈ ၵႂႃႇႁႃၵေႃႉၼႆႉလႄႈ ၵႂႃႇႁႃၵေႃႉၼႆႉလႄႈ ၸိူင်ႉၼႆၶႃႈ။ ၼႃႈၵၢၼ်ၵေႃႈလီၶႃႈ တေလႆႈႁပ်ႉၵၢၼ်ပရူဝ်ႇမူတ်ႉ ယဝ်ႉၵၢၼ်ငိုၼ်းၵေႃႈလူမ်တူဝ်ၶႃႈ လီယူႇၶႃႈ လီဢေႃႈ။ ယဝ်ႉၵေႃႈတေလႆႈႁဵၼ်းႁူႉ တေလႆႈႁဵၼ်းႁူႉ ဝိၸႃးပႅၵ်ႇပႅၵ်ႇမႂ်ႇမႂ်ႇၶႃႈ။ ဢၼ်ဢမ်ႇလႆႈႁူႉၵေႃႈတေလႆႈႁူႉ ဢၼ်ဢမ်ႇလႆႈယိၼ်းၵေႃႈတေလႆႈယိၼ်းၶႃႈ။ မိူၼ်ႁဝ်းသိၼ်သႄမႃးလၢတ်ႈၼႆႉၶႃႈ ဢၼ်ဢမ်ႇလႆႈႁူႉလႆႈယိၼ်းတီႈလႂ်ၵေႃႈတေလႆႈယိၼ်းၼႃႇ။ တေလႆႈယႃႉသယႃႇသမႃးလီၶႃႈ ၵူၼ်းၵိူတ်ႇပီၵႆႇၼႂ်းပီၼႆႉ။ တၢင်းႁၵ်ႉၼႆႉ မၼ်းမိူၼ်ၼင်ႇ တဵမ်ထူၼ်ႈယဝ်ႉဢႃႈ တဵမ်ထူၼ်ႈ ပေႃးၶႂ်ႈၵပ်းဢွင်ႇၵေႃႈ တၢင်းႁၵ်ႉၶႃႈၼႃႇ။ ၵူၼ်းၵိူတ်ႇပီၵႆႇၼႂ်းပီၼႆႉ ၸၢမ်းပၢႆးယူႇလီၼႆႉ ထိုဝ်ဝႃႈပၢၼ်ၵၢင်ၶႃႈ ပၢႆးယူႇလီၼႂ်းပီၼႆႉၼႃႇ။ ႁႂ်ႈလဝင်း ႁႂ်ႈမီးသတိ ႁႂ်ႈပၢၼ်ၵၢင် ၵူၺ်းၵႃႈ ႁႂ်ႈလႆႈမီးသတိလွင်ႈ သလိူၵ်ႈၶႃႈ လိတ်ႉသီႇလူင်ထဝၢၼ်းၶႃႈ ၸၢင်ႈၵိူတ်ႇပဵၼ်မႃးၶႃႈ။ လိတ်ႉသီႇလူင်ထဝၢၼ်း သလိူၵ်ႈလိူတ်ႈဢႃႈ ယဝ်ႉၵေႃႈ ၵၢၼ်ၶပ်းထၢႆႇၶႃႈ။ ႁႂ်ႈလႆႈမီးသတိ သလိူၵ်ႈလိူတ်ႈ ၵၢၼ်ၶပ်းထၢႆႇၶႃႈ။ ၵူၼ်းၵိူတ်ႇပီၵႆႇၼႂ်းပီၼႆႉၶႃႈ။ ၵူၼ်းၵိူတ်ႇပီမႃၶႃႈ ၼႂ်းပီၼႆႉ ၵူၼ်းၵိူတ်ႇပီမႃၼႂ်းပီၼႆႉၼႆႉ ၵူၼ်းၵိူတ်ႇပီမႃၼႂ်းပီၼႆႉၼႆႉ ၼႃႈၵၢၼ်တေသုၵ်ႉယုင်ႈၶႃႈ။ တေမီးပၼ်ႁႃတင်းဢၼ်ဢူၺ်းၵေႃႉ ဢၼ်ႁဵတ်းၵၢၼ်ၸွမ်းၵၼ်ၶႃႈ။ ၵၢၼ်ငိုၼ်းၼႆႉ တေလႆႈၸူၵ်ႈလၢပ်ႈပႅပ်ႇ ဢမ်ႇထၢင်ႇဝႃႈတေလႆႈလႆႈ ဢမ်ႇထၢင်ႇပေႃးပဵၼ်မႃးလႆႈပဵၼ်မႃးၶႃႈ။ လွင်ႈၸူၵ်ႈလၢပ်ႈငိုၼ်းၶမ်းၼႆႉ သဵင်ႈၸူၵ်ႈလႆႈၶႃႈၼႃႇ။ သိုဝ်ႉထီႇ သိုဝ်ႉလွတ်ႉတရီႇ ႁူၺ်ရတ်ႉထပၢၼ်းၵေႃႈ ၸၢင်ႈလႆႈၶႃႈ။ တၢင်းႁၵ်ႉၼႃႇ တၢင်းႁၵ်ႉ ထွမ်ႇႁႂ်ႈလီလီၶႃႈ။ ပေႃးပဵၼ်ၸၢႆးၼုမ်ႇၼႃႇ ပေႃးပဵၼ်ၸၢႆးၼုမ်ႇ မၢဝ်ႇၼုမ်ႇ မၢဝ်ႇထဝ်ႈၵေႃႈယဝ်ႉၵႃႈ ပေႃးပဵၼ်မၢဝ်ႇတႄႉ တေလႆႈၺႃးၵေႃႉဢၼ်သၢဝ် ဢၼ်ထုၵ်ႇၸႂ်ၶႃႈ ၼၢင်းယိင်းဢၼ်ထုၵ်ႇၸႂ်ႁဝ်းၼၼ်ႉၶႃႈၼႃႇ တေလႆႈၺႃးၶႃႈ။ ပၢႆးယူႇလီၼႆႉ ႁုင်ၶဝ်ႈ လႄႈၵေႃႈ သၢႆယွႆႈဢႃႁၢၼ်ၶႃႈ။ ရပူပ်ႉယွႆႈဢႃႁၢၼ်ၼႆႉ ႁႂ်ႈလႆႈမီးသတိၶႃႈ ၼႂ်းပၢႆးယူႇလီၶႃႈ။ ယွမ်းၵႂႃႇတီႈလႃႈ ပီသုတ်းထၢႆႉယဝ်ႉသေ သူဢမ်ႇၶႂ်ႈထွမ်ႇမႃး ပီမူဢႃႈ။ ပီမူၶႃႈ ပီမူ။ ပေႃးၽႂ်ၵိူတ်ႇပီမူၼႂ်းပီၼႆႉၶႃႈ ပီၼႆႉ ၵူၼ်းယႂ်ႇၵူၼ်းလူင်ၶဝ် ၵူၼ်းဢႃႇယုယႂ်ႇၶဝ် ၵူၼ်းမီးဢမ်းၼၢတ်ႈၶဝ် ပုင်ႇတၶူဝ်းၶဝ် တေႁႃလွင်ႈပူတ်ႇႁူဝ်ပၼ်ႁဝ်းၶႃႈ။ လွင်ႈၸဵပ်းႁူဝ် လွင်ႈႁူဝ်ၶိုၼ်ႈႁူဝ်ၶႆႈသႂ်ႇႁဝ်းၶႃႈ။ တေႁဵတ်းႁႂ်ႈလႆႈဝူၼ်ႉၼမ် လႆႈၸဵပ်းႁူဝ်ၶႃႈ။ ၼႆၼႆၶႃႈ တေလႆႈၸဵပ်းႁူဝ်ၶႃႈ။ ၵွပ်ႈၸဝ်ႈၼၢႆးၶႃႈ ၵွပ်ႈၸဝ်ႈၵွပ်ႈၼၢႆး ၵွပ်ႈၵူၼ်းယႂ်ႇၵူၼ်းလူင် ၵွပ်ႈပေႃႈလဵင်ႉမႄႈလဵင်ႉလႄႈ ႁဝ်း ၽူႈယႂ်ႇၵူၼ်းလူင်ၼႆႉ ႁဝ်းတေၸဵပ်းႁူဝ်ၶႃႈ။ ၵူၼ်းၵိူတ်ႇပီမူၼႂ်းပီၼႆႉၼႃႇ တေၸဵပ်းႁူဝ်ၶႃႈ။ တႆးၵေႃႉႁဵတ်းၵၢၼ်ၸွမ်းၵၼ်ၵေႃႈ တေႁဵတ်းႁႂ်ႈဢိုတ်းဢတ်းၸႂ်ဢႃႈ ဢိုတ်းဢတ်းၸႂ် ၵပ်းၸႂ် ၸိူင်ႉၼႆၼႆႉ ၸႂ်သုၵ်ႉသၵ်ႉ ၸႂ်သုၵ်ႉသၵ်ႉ မႃးယိမ်ငိုၼ်းႁဝ်း ဢမ်ႇမီးပၼ် ၸိူင်ႉၼႆၼႃႇ။ ပေႃးႁဝ်းဢမ်ႇပၼ်သမ်ႉ ဢမ်ႇတူၺ်းၼႃႈႁဝ်း ဢမ်ႇလၢတ်ႈတေႃႇႁဝ်း ၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉ မၼ်းဢိုတ်းဢတ်းၼႃႇ။ ဢမ်ႇမီးပၼ်ၵေႃႈ လူး တေႁၢင်ႈမႃးပၼ် ဢမ်ႇပၼ်ၵေႃႈ သမ်ႉလၢတ်ႈတေႃႇႁဝ်း ဢမ်ႇၶႂ်ႈၵေႃႉႁဝ်း ၸိူင်ႉၼၼ်ၼႃႇ မၼ်းဢိုတ်းဢတ်း။ ပေႃးလွင်ႈႁဵတ်းၵၢၼ်ၵေႃႈ ႁဵတ်းၵၢၼ်ၸွမ်းတႄႉၵေႃႈ ဢိုတ်းဢတ်း။ ယဝ်ႉၵေႃႈ တေလႆႈႁဵတ်းၵၢၼ်ၼမ်ဢႃႈ ပီၼႆႉ လႆႈႁဵတ်းၵၢၼ်ႁိူဝ်ႉတႄႉတႄႉ လႆႈႁဵတ်းၵၢၼ်ၼမ်သေတႃႉ ၽွၼ်းတွပ်ႇတႅၼ်း တေဢမ်ႇပေႃးၵႃႈႁိုဝ်။ လႆႈႁဵတ်းၵၢၼ်ၼမ်လႄႈ ၽွၼ်းတွပ်ႇတႅၼ်း ဢမ်ႇပေႃးၵႃႈႁိုဝ်။ ၵၢၼ်ငိုၼ်းတိုၵ်ႉမီးပၼ်ႁႃယူႇၼႃႇ ပီမူၼႆႉ ပီၼႆႉ ၵၢၼ်ငိုၼ်းမီးပၼ်ႁႃတႄႉတႄႉ ၶတ်းသူၼ်ၼေႃႈ။ ၵၢၼ်ငိုၼ်းၼႆႉ ၵၢၼ်ငိုၼ်းၼႆႉ ပီမူၼႆႉ ၶတ်းသူၼ် မီးပၼ်ႁႃ တိတ်းၶတ်းဢႃႈ ၼႃႇ။ ႁႂ်ႈလဝင်းၵၢၼ်ၸႂ်ႉၸၢႆႇၶႃႈ။ ပေႃးဢမ်ႇၼၼ်ၼႆ ငိုၼ်းၶၢတ်ႇမိုဝ်းၶႃႈ။ ပိူၼ်ႈႁႃဝၼ်းၸၢႆႇဝၼ်းယင်းၶႅၼ်း ဢၼ်ၼႆႉ ငိုၼ်းၶၢတ်ႇမိုဝ်းၵမ်းလဵဝ်ၶႃႈ။ ပေႃးဢမ်ႇမေႃၸၢႆႇၼႆႉ ၶၢတ်ႇမိုဝ်းၶႃႈ ၶၢတ်ႇၵႂႃႇပဵၼ်သူင်ႇသူင်ႇၵမ်းလဵဝ်ၶႃႈ။ ပီမူပီၼႆႉ တၢင်းႁၵ်ႉၵေႃႈ တိုၵ်ႉမီးပၼ်ႁႃၶႃႈ။ ၸၢင်ႈၸႃႉသႂ်ႇၵၼ်လႆႈငၢႆႈဢေႃႈ လႁွင်လႁႅင်ဢႃႈ ၸႃႉၵၼ်လႆႈငၢႆႈ ၼႃႈႁူၼႃႈႁမ်းသႂ်ႇၵၼ်လႆႈငၢႆႈ ၽိတ်းထဵင်ၵၼ်လႆႈငၢႆႈ ပီမူၼႃႇ ပီၼႆႉၼႃႇ။ ၶေႃႈၵႆႉယိၼ်းလီၸွမ်း ဢၼ်ပဵၼ်ၼၢင်းယိင်းၼႃႇ။ ပေႃးပဵၼ်ၼၢင်းယိင်း မႄႈႁၢင်ႉမႄႈမၢႆႈၵေႃႈလီ ဢၼ်လွတ်ႈလႅဝ်းမႃးႁိုင်ၼၼ်ႉ တေၺႃးႁၵ်ႉတႄႉဢႃႈ ပီၼႆႉ တေၺႃးႁၵ်ႉတႄႉ တေၺႃးၵေႃႉႁၵ်ႉတႄႉ။ ၵေႃႈၵႃႈႁႂ်ႈမီးသတိဢိတ်းၼိုင်ႈ ပၢႆးယူႇလီၼႆႉ ၽႄႉငၢႆႈ ပဵၼ်ရူၵ်ႈၽုမ်းၽႄႉ ၼႃႇ ၵႂႃႇႁူင်းယႃဢိတ်းၼႃႇ ၸၢင်ႈပဵၼ်ရူၵ်ႈၽုမ်းၽႄႉၼႃႇ ၶူမ်းၶူမ်းၶၼ်းၶၼ်းလႆႈငၢႆႈဢေႃႈ ၵိၼ်ႁၢင်ႈၽိတ်းလႆႈငၢႆႈဢေႃႈ ၼႂ်းပီၸိူင်ႉၼႆ။ ဢဝ်ၶႃႈ ၸူပ်းၵၼ်လႆႈ လဵပ်ႈလွႆးယဝ်ႉၶႃႈ။ ၵမ်းၼႆႉ ဢၼ်ပီႈၼွင်ႉယွၼ်းမႃး ၸူပ်းၵၼ်လႆႈယဝ်ႉၶႃႈ။ ဢဝ် တေပိုတ်ႇၵွင်ႈလင် ပေႃးၽႂ်ၶႂ်ႈတိတ်းတေႃႇၵပ်းသိုပ်ႇသိၼ်သႄၼႆၸိုင် ႁႂ်ႈလႆႈၵပ်းသိုပ်ႇမႃးတီႈ ဢဝ် ယု ဢဝ် ၺႅပ်ႉပႆ ၺႅပ်ႉပႆၼိတ်ႉၼိုင်ႈ ၸၼ်ၵႂႃႇ ဢမ်ႇၸႂ်ႈ မႃးတၢင်းၼႆႉၼိတ်ႉၼိုင်ႈ ယု သွႆးၵႂႃႇ သွႆးတၢင်း တၢင်းလင် မႃးတၢင်းၼႆႉ ပရမၢၼ်းၼၼ်ႉ လႄႈ ၵမ်းၼႃႇ မႃး ဢူဝ်ႇၶေႇ ၽႂ်ၶႂ်ႈၵပ်းသိုပ်ႇ တူၺ်းပေႇတၢင်ႇသိၼ်သႄ ၶႂ်ႈႁူႉလွင်ႈၸႃႉလွင်ႈလီ မိူၼ်ႁဝ်းလၢတ်ႈၵႂႃႇတင်းသဵင်ႈၼၼ်ႉ ဢမ်ႇၼၼ်ၵေႃႈ ၶႂ်ႈၵပ်းသိုပ်ႇမႃး ႁွင်ႉၵႂႃႇတူၺ်းႁူင်းၸုၺ်ႉ တီႈႁေႃတီႈႁိူၼ်း တီႈသႅင်ႇၶၢႆၶူဝ်း တီႈလၢၼ်ႉၵႃႉ ၶူဝ်းၶၢႆ ၶႂ်ႈၵပ်းသိုပ်ႇမႃး ၶႂ်ႈႁႂ်ႈမိူဝ်းတူၺ်းပေႇတၢင်ႇၸူးတီႈႁိူၼ်း ၶႂ်ႈၵပ်းသိုပ်ႇမႃး ၶႂ်ႈတူၺ်းပေႇတၢင်ႇတၢင်းထူဝ်းရသပ်း ၶႂ်ႈၵပ်းသိုပ်ႇမႃး ၶႂ်ႈႁူႉလွင်ႈဝႃႈ ႁဝ်းပဵၼ်ၵူၼ်းထၢတ်ႈသင် တေႁဵတ်းၸိူင်ႉႁိုဝ်လီ ဢၼ်ဝႃႈၼၼ်ႉ သင်ဝႃႈၶႂ်ႈလၢတ်ႈတေႃႇ လႄႈ ၶႂ်ႈၵပ်းသိုပ်ႇသိၼ်သႄ တေႁႂ်ႈႁွင်ႉမိူဝ်းႁိူၼ်းၵေႃႈလီ တေမႃးၸူးသိၼ်သႄၵေႃႈလီ ၵူႈလွင်ႈလွင်ႈ တေပဵၼ်လွင်ႈႁူင်းၸုၺ်ႉၵေႃႈလီ လွင်ႈပေႇတၢင်ႇၵေႃႈလီၼႆ ၵပ်းသိုပ်ႇမႃးလႆႈတီႈမၢႆၾူၼ်းၼႆႉၶႃႈ။ ၶႅပ်းၼႃႈၸေႃးဝႆႉၶႃႈ ထၢႆႇဝႆႉၶႃႈ ၶဵၼ်ဝႆႉၶႃႈ မၢႆဝႆႉၶႃႈ ၵပ်းသိုပ်ႇမႃးတီႈႁဝ်းသိၼ်သႄၶႃႈၼေႃႈ။ ယဝ်ႉသိၼ်သႄႁဝ်းၵေႃႈတေလႆႈ ၼတ်ႉမၢႆၵၼ်ထႅင်ႈၵမ်းၼိုင်ႈၶႃႈ ဝႃႈတေႁဵတ်းၸိူင်ႉႁိုဝ်ၼႆၵေႃႈ ၼေႃႈ။ ၶိဝ်းသိၼ်သႄၵေႃႈယၢဝ်းၶႃႈ မီးၵူႈဝၼ်းၶႃႈ။ ဢမ်ႇၸႂ်ႈဝႃႈႁွင်ႉၵမ်းလဵဝ်တေလႆႈၵမ်းလဵဝ်ၶႃႈ တေလႆႈၸွင်ႈၶိဝ်းၶႃႈ တေလႆႈၸွင်ႈၶိဝ်းၶႃႈ။ ႁွင်ႉၵမ်းလဵဝ်ဢမ်ႇလႆႈၵမ်းလဵဝ်ၶႃႈ။ သိၼ်သႄၼႆႉၶိဝ်းယၢဝ်းၶႃႈ ၼိူဝ်ႉမၼ်းတိုၼ်းႁွမ်ၶႃႈ ၶိဝ်းယၢဝ်းၶႃႈ။ ဢမ်ႇသႂ်ႇၼမ်ႉႁွမ်ၵေႃႈႁွမ်ယဝ်ႉၶႃႈ ၼိူဝ်ႉၼႆႉ မၼ်းပဵၼ်မၢဝ်ႇၼုမ်ႇၶႃႈ။ ၵွၼ်းၶေႃ လွတ်ႈလႅဝ်းၶႃႈ ပႆႇလွတ်ႈလႅဝ်းၶႃႈ ပႆႇမီးၽႂ်ၶႃႈ။ ပဵၼ်မၢဝ်ႇၼုမ်ႇ ပဵၼ်သိၼ်သႄ ၾႆးတိုၼ်းႁႅင်း ၵပ်းသိုပ်ႇမႃးလႆႈၶႃႈ။ မၢႆၾူၼ်းၼႆႉၶႃႈၼႃႈ 0656699363 ထွမ်ႇလႆႈထႅင်ႈၵမ်းၶႃႈၼႃႈ။ ပိူဝ်ႇမၢႆၾူၼ်းသိၼ်သႄၶႃႈ 0656699363 သႃမၢတ်ႈၼႃႈ ၵပ်းသိုပ်ႇတိတ်းတေႃႇမႃး ႁႂ်ႈၸိူၼ်းၵႂႃႇတူၺ်းႁူင်းၸုၺ်ႉ ၵႂႃႇတူၺ်းပေႇတၢင်ႇၼႃႈၶႃႈ 0656699363 ႁဝ်းပဵၼ်သိၼ်သႄၶႃႈ ပဵၼ်မၢဝ်ႇၼုမ်ႇ ပႆႇထဝ်ႈၶႃႈ ပဵၼ်မၢဝ်ႇၼုမ်ႇ ယဝ်ႉၵေႃႈ မၢႆၾူၼ်းပဵၼ်ဢၼ်ၼႆႉယဝ်ႉၶႃႈ ယဝ်ႉၵေႃႈ လွတ်ႈလႅဝ်းၶႃႈ ပႆႇမီးမေးၶႃႈ ၵပ်းသိုပ်ႇမႃးလႆႈၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ယိၼ်းလီၶႃႈ လုင်းလႄႈၶႃႈ မႂ်ႇသုင်ၶႃႈ မႂ်ႇသုင်ယိၼ်းလီၶႃႈ ၽူႈႁပ်ႉထွမ်ႇယိၼ်းႁဝ်းၶဝ် တင်းမူတ်းတင်းသဵင်ႈ ယဝ်ႉၵေႃႈ ပီႈၼွင်ႉတႆးႁဝ်းၶဝ် တင်းမူတ်းတင်းသဵင်ႈ လုင်းမေႃတေၶႂ်ႈလၢတ်ႈသင်ၵေႃႈ တေယုၵ်ႉသိုပ်ႇပၼ်လုင်းမေႃၶႃႈၼႃႈ။ လုင်းမေႃ ဢေႃႈၶႃႈ ဢၼ်လႆႈယိၼ်းၵႂႃႇၼၼ်ႉၵေႃႈ ပဵၼ် သိၼ်သႄတႆးႁဝ်းၶႃႈ ၽူႈမီးပိုၼ်ႉႁူႉပၢႆးႁၼ် လွင်ႈတူၺ်းႁူင်ၸုၺ်ႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ထွမ်ႇ လေႃးတႆးၽွင်ႈ လေႃးထႆးၽွင်ႈ ဢိတ်းဢိတ်းၼႃႇ ပေႃးဝႃႈမႃးႁဵၼ်းမိူင်းထႆး ယႂ်ႇမိူင်းထႆး ၵေႃႈထွမ်ႇလွႆးလွႆးၼႃႇ ၸႂ်ယဵၼ်ယဵၼ် ၵေႃႈတေပွင်ႇၵႂႃႇၶႃႈ။ တႆးတင်းထႆးၵေႃႈ ပီႈၼွင်ႉၵၼ်။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်းမၼ်းၸဝ်ႈ ၶႂ်ႈဢုပ်ႇတူၺ်းလွင်ႈသုၼ်ႇတူဝ်ၼႃႇ လွင်ႈၵႃႉလွင်ႈၶၢႆ လွင်ႈပၢႆးယူႇလီ လွင်ႈၽၢႆႇတၢင်းႁၵ်ႉ ၽၢႆႇႁႃငိုၼ်း ၽၢႆႇႁဵတ်းႁိူၼ်း ၽၢႆႇၽုၺ်ႇလၢၼ်ႉမႂ်ႇ တေၵႃႉၶၢႆ တေႁဵတ်းပၢႆးမၢၵ်ႈမီး ၸိူင်ႉၼႆၵေႃႈ လွင်ႈႁူင်ၸုၺ်ႉ သိၼ်သႄ ၵေႃႈၵပ်းသိုပ်ႇတီႈမၢႆၾူၼ်း ဢၼ်မၼ်းၸဝ်ႈပၼ်ဝႆႉၼၼ်ႉၼႃႇ။ ၵေႃႈ ၶႃႈႁဝ်း သြႃႇၶူးမိူင်းလီၵေႃႈ ယိၼ်းလီယိၼ်းၸူမ်းၶႃႈ တီႈလႆႈႁပ်ႉၽူႈမီးတၢင်းႁူႉ မႃးဢွၵ်ႇလၢႆးၵၢၼ် လၢႆးၵၢၼ်သြႃႇၶူးမိူင်းလီ ၸဵင်းမႆႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ၶႃႈႁဝ်း သြႃႇၶူးမိူင်းလီ မႂ်ႇသုင် ပေႃႈမႄႈပီႈၼွင်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်းၵူႈၵေႃႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။